ယဝ်ႉ ၵမ်းၼႆႉ ထွမ်ႇလႄႈ ထွမ်ႇလႄႈ တၵႃႇမႄႈ တၵႃႇပေႃႈ တၵႃႇပီႈ တၵႃႇၼွင်ႉ တၵႃႇယိင်း တၵႃႇၸၢႆး တၵႃႇၼၢႆး တၵႃႇပူႇ တၵႃႇလုၵ်ႈ တၵႃႇလၢၼ် ၵေႃႉလႂ်ၽႂ်ၵေႃႈ ယူႇလီၵိၼ်ဝၢၼ်သေလႄႈ ၸွင်ႇႁွတ်ႈၽႅဝ်မႃး ပဵၼ်ပၢင်ပွႆးတြႃး ပေႃးၵိုၼ်းဢိုင်ႈ ပေႃးတၼ်းၽိုင်ႈတွမ်မွၵ်ႇ ၽႂ်ၵေႃႈ ဢွၵ်ႇၸႂ်ၸေႇတၼႃႇ သတ်ႉထႃႇသေလႄႈ မႃးဢွၼ်ၵၼ်ထွမ်ႇတြႃး ၶမ်ႈၼႆႉယဝ်ႉၼေႃႈ။ ၵူၺ်းၵႃႈ တၵႃႇပီႈ တၵႃႇၼွင်ႉႁဝ်းၶဝ် ဢၼ်လႆႈမႃးထွမ်ႇပၢင်ပွႆးတြႃးၼႆႉၸိုင် မုၼ်ၸဝ်ႈၸဝ်ႈ ၶႂ်ႈမဵတ်ႉတႃႇ ဢေႃးဝႃႇတ ၼိူဝ်တၵႃႇႁဝ်းၶဝ် ထႅင်ႈဢိတ်းၼိုင်ႈ။ ၵူၺ်းၵႃႈ ၵူၼ်းႁဝ်း ယူႇၼႂ်းလိူတ်ႈ ယူႇၼႂ်းလူမ်းၼႆႉ ပေႃးလိူတ်ႈႁဝ်း ဢမ်ႇၸူမ်း လူမ်းဢမ်ႇၽွမ်ႉ ဢဝ်ၶႂ်ႈၶီႈယႃႇဢူတ်း ၶႂ်ႈတူတ်းယႃႇယိူၼ်ႉ ၵႂႃႇၶီႈသေလႄႈ မႃးထွမ်ႇၼႃႇ ၶႂ်ႈၶႃႈၼႃႇ ၵႂႃႇၶီႈသေလႄႈ မႃးထွမ်ႇ။ ပေႃးၶႂ်ႈတူတ်းၵေႃႈ လွမ်လႅမ်ႁေလႄႈ တူတ်းဢဝ်လွႆးလွႆး။ ၼႂ်းပွႆးတြႃးႁဝ်း သြႃႇတၵႃႇၼႆႉ ၵွပ်ႈပိူဝ်ႈဝႃႈ ႁဝ်းပႃးမႃးၵူႈၵေႃႉလူး၊ ၵူၼ်းႁေႃၵေႃႈ ပႃးၶီႈပႃးတူတ်းဢႃႈ၊ ၵူၼ်းမႃးမူတ်းမူတ်း ပႃးၵူႈၵေႃႉၼႆႉ၊ ၽႂ်လႄႈ ဢမ်ႇပႃးတူတ်းမႃး ၽႂ်လႄႈ ဢမ်ႇပႃးၶီႈမႃး မၼ်းမီးၽႂ်။ ၵူၺ်းၵႃႈ ပေႃးၵုမ်ႇယိူင်ႈ မၼ်းၶၢၼ်ၸႂ်ၼႃႇၼႆၵႂႃႇ။ ၵမ်းၼႆႉ တေႃႇတြႃး ပေႃးတေယဝ်ႉၶႃႈၼႆႉ ယိူင်ႈယိူင်ႈၶိုၼ်း မၼ်းပဵၼ်တီႈၵမ်ႈၽွင်ႈ ၶႂ်ႈၶီႈလႆႈသမ်ႉ ဢဝ်ယိၼ်းပဵၼ်တူတ်း ၶႂ်ႈတူတ်းယိၼ်းပဵၼ်ၶီႈ ဝႃႈမၼ်းပဵၼ်ၼႃႇ။ ၸင်ႇဝႃႈ တြႃးၼႆႉ ပၼ်ဢေႃးဝႃႇတ သၽေႃးတြႃး လီလီငၢမ်းငၢမ်းၼႆ ၽႂ်ၵေႃႈ ပၼ်ပႃးမႃး ႁင်းၽႂ်ႁင်းမၼ်းယဝ်ႉ တၵႃႇယိင်း တၵႃႇၸၢႆးၶဝ် ဢဝ်တဵမ်တူႉၽႃႉသင်ႇၶႃႇၶဝ် ဢဝ်တဵမ်သြႃႇၸဝ်ႈ မုၼ်ၸဝ်ႈမုၼ်ၸၢင်းၶဝ် ၵူႈတူၼ်ၵူႈပႃး ၽႂ်ၵေႃႈမီးမႃး ႁင်းၽႂ်ႁင်းမၼ်း ၵူၺ်းၵႃႈ မၼ်းမေႃသိၵ်ႈ မၼ်းမေႃမျၢတ်ႈလႆႈယူႇႁိမ်းယိၼ်းမဵၼ် မၼ်းမေႃသိမ်းလႆႈယူႇႁိမ်းယိၼ်းသႅဝ်ဝႆႉၵႂႃႇ။ ၽႂ်လႂ်ၽႂ်သိမ်ႇဝႃႈၼႃႇ ၵွပ်ႈၼႆလႄႈ ပေႃးတေတူၺ်းၼႂ်းၵမ်ႇမထၢၼ်းၶဝ် ၸဝ်ႈႁေႃးဝႆႉ ယုၵ်ႉၼၢမ်ႇလူင် ယုၵ်ႉၶၢမ်ႇႁႂ်ႈၼၢမ်ႇတႄႇၵွႆးလူင် ၸၢင်ႈၶလႃႇသၢင်ႈ ၸၢင်ႈၽုင်ႉ ၸၢင်ႈၽိတ်ႈ ၸၢင်ႈၽီ ၸၢင်ႈၽၢင်လူင် ၼိဝ်ႉတူဝ်ၶုၼ် တူဝ်ၼၢင်း တူဝ်ယိင်း တူဝ်ၸၢႆး ၵႂၢႆးဝူဝ်း တရိၵ်ႉသၢၼ်ႇ တင်းသဵင်ႈတင်းလၢႆ တရိၵ်ႉသၢၼ်ႇ တင်းသတ်ႉတဝႃႇ တင်းမူတ်းၼႆႉတႄႉ ပေႃးပႆႇထိုင်မိူင်းၼိပ်ႉပၢၼ်ႇၼႆႉတႄႉ ပေႃးဢမ်ႇဢဝ်ၺၢၼ်ႇတြႃး တေမူင်ႈမုင်ႈတူၺ်းတႄႉ ဢမ်ႇႁၼ်ၼေႃႈ။ ၵွပ်ႈၼႆလႄႈ ႁဝ်းမုၼ်ၸၢင်းၸဝ်ႈ တေတူၺ်းတႆႇၶႆႈပၢၼ် ဢမ်ႇၸႂ်ႈဝႃႈ ႁဝ်းမုၼ်ၸၢင်းၸဝ်ႈ မေႃတြႃး ဢမ်ႇၸႂ်ႈၼႃႇ။ ႁဝ်းမုၼ်ၸၢင်းၸဝ်ႈ မေႃတြႃး မၼ်းပဵၼ်ၽြႃးပဵၼ်ၸဝ်ႈ ဢၼ်မေႃတြႃးလႄႈ ႁဵတ်းဝႆႉႁၢင်ႈဝႆႉၼၼ်ႉ ၵူၺ်းၵႃႈ မုၼ်ၸၢင်းၸဝ်ႈတႄႉ မေႃၵဵပ်းဢဝ်ဝႆႉ ၵဵပ်းဢဝ်မႃး တီႈဢိတ်းတီႈဢီႈ လၢတ်ႈၼႄပီႈ လၢတ်ႈၼႄၼွင်ႉ လၢတ်ႈၼႄသြႃႇသမႃး ၸဝ်ႈၵျေးၸူးၶဝ် သဵင်ၶႃပွင်ပွင် ၵူႈၵျွင်းၵူႈၵၢၼ်ႇၶဝ် ၵွပ်ႈပိူဝ်ႈႁဝ်းႁႃသြႃႇတပႄး ပႆႇလႆႈၼိပ်ႉပၢၼ်ႇ လႆႈဢွၼ်ၵၼ်လၢတ်ႈၼႄၵၼ်ၼႆႉ ပိူဝ်ႈပီႈႁူႉၼိုင်ႈ ပီႈႁူႉသွင် ၼွင်ႉႁူႉၼိုင်ႈၼႆၼႃႇ။ ၶမ်ႈၼႆႉ ႁဝ်းၸင်ႇလႆႈမႃးပိုင်ႈၵုင်ႇတႂ်ႈသြႃႇၸဝ်ႈႁဝ်း ထမ်ႇမေႃးတိယထႃႇၼ ၵျွင်းမိူင်းၼၢႆးလႄႈ တေမႃးတူတ်ႈၶႆႈပၼ် ၸွမ်းၼင်ႇသၢၵ်ႈသေႇတၵႃႇ ဢလွင်းတေႃႇၽြႃးပဵၼ်ၸဝ်ႈလူးၵွၼ်ႇဝႃႈ။ ၵူၺ်းၵႃႈ ၵမ်ႈၽွင်ႈၼႆႉ ယူႇသမ်ႉဝႃႈ ထွမ်ႇလိၵ်ႈၸၢတ်ႈတႄႉ ၸၢင်ႈမျၢတ်ႈၵႃႈလႂ်မႃးၼႃႇ ပုမ်ပဵၼ်ဢပုမ်ႇ တီႈၼုမ်ႇတီႈၼုၵူၺ်းလူင် ၶႂ်ႈႁူႉၶိူဝ်းၽူဝ်ၶိူဝ်းမေး ဢၼ်ၼၼ်ႉဢီႈၼၼ်ႉဢၢႆၼႆႉၵူၺ်းလူင်။ ယႃႇပေဝႃႈသေၵမ်း မဵဝ်းသိၼ်မဵဝ်းထမ်းသေမဵဝ်းၼိုင်ႈ ဢမ်ႇၼၼ်ၵေႃႈ တႃႇၼသီႇလမဵဝ်းၼိုင်ႈ ဢမ်ႇၼၼ်ၵေႃႈ ၸၢတ်ႈပႃႇရမီႇ ဢလွင်းၶဝ်ၸဝ်ႈ မဵဝ်းၼိုင်ႈ ပေႃးၼႆၸိုင် ပေႃးဢမ်ႇမီးဢၼ်ၼုမ်ႇၵေႃႈ ဢမ်ႇမီးဢၼ်ၵႄႇ ပေႃးဢမ်ႇမီးပႃႇလိၵေႃႈ ဢမ်ႇမီးဢထိပ်ႉပႄႇ ဢၼ်ဝႃႈၼၼ်ႉ ၽႂ်ၵေႃႈ ပေႃးထွမ်ႇဢဝ်လီလီသေၵမ်းလႄႈတႃႉဝႃႈ ပႃႇလိဢမ်ႇမီးလႄႈ တေဢဝ်ဢထိပ်ႉပႄႇမႃးလႄႈ ႁေႃႈ ပေႃးပႃႇလိႁူဝ်လႂ် ဢမ်ႇၸၢင်ႈ ဢမ်ႇပွင်ႇၸႂ်ၼၼ်ႉ ဢမ်ႇၸၢင်ႈႁဵတ်းလႃးလႃးလႄႈ ၵွပ်ႈပိူဝ်ႈၼႆလႄႈ ၸင်ႇလႆႈၶႆႈၼႄၵၼ်လူးၵွၼ်ႇၼႃႇ။ ၽႂ်ၵေႃႈမၢတ်ႈ ၽႂ်ၵေႃႈယုမ်ႇသေၵမ်းလႄႈတႃႉ။ ပေႃးယုမ်ႇၵႄႇၵေႃႈ ပဵၼ်တီႈယႃႇႁေႃးမႃး ယုမ်ႇၵႄႇၵေႃႈ ပဵၼ်တၵႃႇပျေႃး ဝႃႈၼၼ် မၼ်းတၵႃႇပျေႃး မၼ်းၸင်ႇမၼ်းၶဝ်ႁေႃးၼႃႇ။ ပေႃးယုမ်ႇယမ်ၵေႃႈ ပဵၼ်တြႃးၼမ်ၼမ် ပေႃးဢမ်ႇယုမ်ႇယမ်ၵေႃႈ ပဵၼ်ဢပုမ်ႇၼမ်ၼမ်ၼၼ်ႉၼႃႇ။ ၸင်ႇဝႃႈ မိူဝ်ႈလဵဝ်ၼႆႉ တႄႉပုမ်ႇယဝ်ႉ ပဵၼ်ဢပုမ်ႇယဝ်ႉ ႁွင်ႉဝႃႈဢပုမ်ႇယဝ်ႉ။ တၢင်းၸၢၼ်းၵေႃႈ ၸၵ်းဢဝ်မႃး၊ တၢင်းႁွင်ႇၵေႃႈ ၸၵ်းဢဝ်မႃး၊ တၢင်းတူၵ်းၵေႃႈ ၸၵ်းဢဝ်မႃး၊ တၢင်းဢွၵ်ႇၵေႃႈ ၸၵ်းဢဝ်မႃး။ ဢဝ်တြႃးမႃးၵွင်ၵၼ်ဝႆႉ ပဵၼ်တြႃးဢပုမ်ႇယဝ်ႉ ၵေႃႈမႆႈလႄႈ။ ၸိုဝ်ႈၽႂ်ၸိုဝ်ႈၽႂ်ၵေႃႈ မႃးၵွင်ၵၼ်ဝႆႉၵၼ်ၼႆ ၸွမ်းၶႆႈၸွမ်းၸိုဝ်ႈၶဝ် ပဵၼ်ဢပုမ်ႇယဝ်ႉ။ ၸင်ႇႁႂ်ႈ ပုမ်ႇတႅၵ်ႈ သမ်ႉၼႆၵေႃႈမႆႈ တႅၵ်ႈၽႂ်တႅၵ်ႈပိူၼ်ႈ တႅၵ်ႈႁဝ်းၸိူဝ်းၼႆႉၼႃႇ ၸႃႉတႅၵ်ႈၽႂ်ၵေႃႈ သမ်ႉၶိုၼ်းတႅၵ်ႈႁဝ်းတႅၵ်ႈႁႃးၸိူဝ်းၼႆႉ။ ႁဝ်းႁဵတ်းလီၼႆၵေႃႈ ဢေႃႈ ပုမ်ႇတႅၵ်ႈပဵၼ်ဢၼ်လီ၊ ႁဝ်းႁဵတ်းႁၢႆႉၼႆၵေႃႈ ပုမ်ႇတႅၵ်ႈပဵၼ်ဢၼ်ႁၢႆႉၼႆ။ ဢဝ်မွၵ်ႇႁူဝ်ၸႂ်ႁဝ်းၼၼ်ႉ ၸွမ်းၶၢႆႉႁႃ ၶၢႆႉႁႃလွႆးလွႆး ၽၢၼ်ၼႃႈႁႃဝၢင်း ၵူၼ်းၶူင်းၵၢင်ၼႆႉ မၼ်းပဵၼ်ၸႂ်လီၵူႈၵေႃႉ မၼ်းပဵၼ်ႁၢႆႉၵူႈၵေႃႉၵေႃႈလူးဢႃႈ။ ပေႃးလီၵွႆးၵွႆးၵေႃႈ ပဵၼ်ၵွႆးတင်းဝၼ်းတင်းၶိုၼ်း ၼိုင်ႈသီႇသီႇယဝ်ႉ ငိုၼ်းႁဝ်းၵေႃႈ သပႅတ်ႈၸွမ်းၵၢင်တၢင်း ပေႃးဢမ်ႇမီးၵူၼ်းၵဵပ်းဢဝ် ပေႃးလီလၢႆလၢႆ ပေႃးႁၢႆႉလၢႆလၢႆၵေႃႈ ၵူၼ်းၵႃႉၵူၼ်းၶၢႆ သမ်ႉဢမ်ႇၸၢင်ႈတူင်ႉတီး ၵႃႈၶီႈပေႃးႁတ်းလူင်းႁိူၼ်းၵေႃႈ ပေႃးႁၢႆႉလွၼ်ႉလွၼ်ႉၵေႃႈ ဢမ်ႇဢွၵ်ႇ ၸင်ႇဝႃႈ တၢင်းႁၢႆႉၵေႃႈမီး တၢင်းလီၵေႃႈမီး ၸၢင်ႈႁဵတ်းႁိုဝ် သုၼ်ႇၺေႃးလူဝ်းၵူဝ် ၼႂ်းလေႃးၵႃႉႁဝ်းၼႆႉ သုၼ်ႇၺေႃးလူဝ်းၵူဝ် မၢင်တီႈၵေႃႈၶႂ်ႈၶူမ် မၢင်တီႈၵေႃႈၶႂ်ႈႁႆႈ မၢင်တီႈၵေႃႈမႆႈ မၢင်တီႈၵေႃႈၵတ်းၼၼ်ႉၼႆႉ ဢမ်ႇၸၢင်ႈႁဵတ်းႁိုဝ် ၸင်ႇဝႃႈ တြႃးၼႆႉ ၼႄပၼ်တၵႃႇမႄႈၶဝ် ဢၸိၼ်ႇတိယၵေႃးတမ ၽြႃးၸဝ်ႈဝႃႈ ဢၸိၼ်ႇတိယၵေႃးတမ ၽြႃးၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ သတၢင်းသုင်းၼႆႉ တေႃႇမူႇယူႇၼႂ်းၵျွင်းသႃႇဝတ်ႉတိ ပဵၼ်တိူင်းမိူင်းၶမ်း ယၢမ်းၼင်ႇၼၼ် ႁေႃးပၼ်ၽီသၢင်ၵူၼ်းသတ်းလႄႈ မီးလၢတ်ႈပၼ် မွၵ်ႇႁူဝ်ၸႂ် ပေႃးသိုဝ်ႈပေႃးၼၼ်ႉ ပုၼ်ႈၵၢင်ႇ ပၢင်ႇပၢင်ႇလႅင်းလႅင်း ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ႁၵ်ႉပႅင်းၽီသၢင်သတ်းၵူၼ်း တင်းသဵင်ႈတင်းလၢႆလႄႈ ၸင်ႇၸူးၶဝ်ႈၼိပ်ႉပၢၼ်ႇ တင်းသဵင်ႈယူႇယဝ်ႉဝႃႈ။ ၵူၺ်းၵႃႈ ၶဝ်ႈၼိပ်ႉပၢၼ်ႇၼႆႉ ၽြႃးပဵၼ်ၸဝ်ႈၵေႃႈ ဢီးလူၸႂ်ၽႂ်မၼ်းၵူႈၵေႃႉယဝ်ႉ။ ၼင်ႇႁိုဝ် တေႃးသတေႇၶျေႃး မေႃးႁတေႇၶျေႃး ဢၵုသူဝ်ႇတြႃးတေႇၶျေႃးၼၼ်ႉလႄႈ ၽြႃးပဵၼ်ၸဝ်ႈ ၸွင်ႇပၼ်ဝႆႉလႄႈ တြႃး 84,000 ၵျၢမ်းယူႇယဝ်ႉဝႃႈ။ တြႃး 84,000 ၵျၢမ်းၼႆႉ ႁဝ်းၼႆႉ 10,000 ၵျၢမ်းၵေႃႈ ႁဝ်းဢမ်ႇႁၼ်လႄႈ ႁၼ်ဢဝ်ႁဵင်ၵျၢမ်း ယေးၵျိမ်းၵူၺ်းယူႇယဝ်ႉဝႃႈ။ ၵွပ်ႈၼႆလႄႈ ႁဝ်းႁႃးသြႃႇတၵႃႇၼႆႉ လႆႈထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈယူႇယဝ်ႉဝႃႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈႁေႃးတြႃးၼႆႉ ႁေႃးတြႃးမိူဝ်ႈလႂ်ၼႆ ႁေႃးၼႂ်းမိူင်းသႃႇဝတ်ႉထိပျီႇဝႃႈ။ လၵ်ႉထၵ်ႉၶုၼ်ႁေႃၶမ်း ပႃးလႂ်လႃႇ ပဵၼ်တၵႃႇတေႃႇၼႆ ပတိၼ်ႇၼႃႇတိၵေႃႇသလမႃႇမၢင်းၵျီးဝႃႈ။ ၵေႃႉလႂ်လႃႇ လႆႈလူႇၵျွင်းမၼ်းၸဝ်ႈၼႆ ဢၼႃႇထပိၼ်ႇတိသထေး ၽူဝ်မေးတင်းသွင်ဝႃႈ။ ပွင်ၶတ်းၸႂ်ၸူဝ်းၵျႃး လူႇၵျွင်းလူင်လင်ၼၼ်ႉၼႃႇ။ ၼႆႉပဵၼ်သၢၵ်ႈသေႇတၵႃႉ ပျႃးပၼ်ၶုၼ်ၼၢင်း ၼၢင်းတွင်း ၼႂ်းၵျွင်းမိူင်းၼၢႆး။ ယိင်းၸၢႆးၶဝ် မၢတ်ႈဢဝ်တွင်းဢဝ်လႄႈ ၵွႆးၵႃႈ ၽြႃးပဵၼ်ၸဝ်ႈတႄႉၸိုင် ႁေႃးပၼ်တြႃးလႄႈ ၽီသၢင်သတ်းၵူၼ်းတႄႉ ၼင်ႇႁိုဝ်ပေႃးပူၼ်ႉၼမ်ႁူၼ်ႈ ၼၵ်ႉႁူၼ်ႈႁူၼ်းသီႇတၼ်ႇ ၵႃႇမေႃးၶ ၽဝေႃးၶ ဢဝိၸ်ႉၸေႃးၶ ဢတိတ်ႉထေႃးၶ ဢေႃးၶ လေးလီႇသီႇမေးလႄႈ ၽၵေႃးဝေႇသီႇ ၽႃႇသီႇမၼ်းသီႇၵမ်းလူၺ်ႈတႃႉဝႃႈ။ ၵွႆးၵႃႈ ဢမ်ႇၸႂ်ႈႁဵတ်းႁိုဝ် ပေႃးဝႃႈ ပႃႇရမီႇဢမ်ႇသူၼ်းပၼ်ၽီပၼ်ၵူၼ်း ဢမ်ႇပျေႉၸုင်ႇၼႆၵေႃႈ တႃႇတေၵႂႃႇမိူင်းၼိပ်ႉပၢၼ်ႇၼၼ်ႉ ဢမ်ႇငၢႆႈငၢႆႈယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ပေႃးၶႂ်ႈၵႂႃႇမိူင်းၼိပ်ႉပၢၼ်ႇၼၼ်ႉတႄႉ ၺၢၼ်ႇတြႃးၼႆႉ ဢမ်ႇပေႃးယၢပ်ႇသင်ၼႃႇ။ ပေႃးမွၵ်ႇ ပေႃးၶႂ်ႈၵႂႃႇၼိပ်ႉပၢၼ်ႇတြႃးတႄႉ ဢမ်ႇထၢပ်ႇၵၢင်ၼႃႇ။ ပေႃးမီးသိၼ်သီႇလငႃးပႃးႁေယဝ်ႉၼႃႇ မီးတႃႇၼႁေ မီးသီႇလႁေ ၽႃႇဝၼႃႇၵမ်ႇမထၢၼ်းၼႆတႄႉ ၵႂႃႇၼိပ်ႉပၢၼ်ႇယူႇၼႃႇ ဢမ်ႇမႆႈၸႂ် ဢမ်ႇမႆႈၸႂ်ၼႃႇ တၵႃႇၶဝ်။ တၢင်းၶီတၢင်းလီၼႆႉ ႁဝ်းလႆႈၼႄပၼ်သၽေႃးသတ်ႉတၵႃႇမၼ်း ပျႃးပၼ်လွင်ႈတၢင်းပုမ်ႇတႅၵ်ႈမၼ်းၵွၼ်ႇ ပုမ်ႇတႅၵ်ႈမၼ်းၵွၼ်ႇ ၵွပ်ႈပိူဝ်ႈပဵၼ်ဢပုမ်ႇလႄႈ ၵေႃႉၼိုင်ႈၼႆႉ မၼ်းမီးတႃႇၼ သီႇလ ႁိုဝ် ၵမ်ႈၽွင်ႈၵမ်ႈၽွင်ႈဝႃႈ တႃႇၼ ၸ သီႇလ သေ သီႇလ ဢလႄႇ ၽဝၼ်ႇ ဢသုင်ၼႆႉၼေႃႈ မၼ်းမီးယဝ်ႉ တဵမ်တဵမ်ထူၼ်ႈထူၼ်ႈယဝ်ႉၼေႃႈ။ ၸမ်ဝၼ်းတၢႆမၼ်းမႃးၵမ်းၼႆႉ မၼ်းတိုၵ်ႉဢဝ်ၸႂ်ပႃမၼ်းတႃ မၼ်းတိုၵ်ႉလိူၵ်ႇၶိုၼ်ႈ လိူၵ်ႇၶိုၼ်ႈလႄႈ ၵူၼ်းမိူင်းတင်းသဵင်ႈ ၽွမ်ႉၵၼ်ၵႂႃႇဝႃႈ ႁင်းမၼ်းတူၵ်းငရၢႆးလႄႈ တူၵ်းငရၢႆးလႄႈ တူၵ်းငရၢႆးလႄႈ ၵႂႃႇငရၢႆးလႄႈ ၶမ်ငရၢႆးလႄႈ မၼ်းၶမ်ၼႃႇ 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 မၼ်းၵႂႃႇ မၼ်းၵႂႃႇၼႃႇ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းၼၼ်ႉ တေတိုတ်ႉၸိၼ်တုင်မိုဝ်းႁေလႄႈ တေလႆႈၼိပ်ႉပၢၼ်ႇလီလီ ဢၼ်ဝႃႈၼၼ်ႉ။ ဢမ်ႇၼၼ်ၵေႃႈ တေပဵၼ်ၽီမႅၼ်ႈမႅၼ်ႈ၊ ဢမ်ႇၼၼ်ၵေႃႈ ၸၢတ်ႈတေပဵၼ်သၢင်မၢၼ်ႇမၢၼ်ႇ၊ ဢမ်ႇၼၼ်ၵေႃႈ ၶိုၼ်းလႆႈပဵၼ်ၵူၼ်းပဵၼ်သထေး ဢၼႃႇထပိၼ်ႇၵႃႈလႆႈသင် ၸိူဝ်းၼၼ်ႉတႄႉ တေႁၼ်ထိုင်လီလီယဝ်ႉၼႃႇ။ တႃႇၼ သီႇလ တေၸွမ်းသူၼ်းပၢၼ်ၵူၼ်းၼႆႉ ဢမ်ႇပဵၼ်လၢႆၼႃႇ တၵႃႇၶဝ်ဢိူၺ်း။ ၵွႆးၵႃႈ ၵေႃႉၼိုင်ႈ မၼ်းသမ်ႉမိူၵ်ႈႁိုဝ် ၸိူၵ်ႈပေႃႉဝူဝ်း ႁႅမ်ၵႂၢႆးႁိုဝ် ႁႅမ်ဝူဝ်း ႁႅမ်ၵႂၢႆးႁိုဝ် ႁႅမ်တႃႇၸၢႆး ႁႅမ်ပႃ ႁႅမ်ပူႁိုဝ် ႁႅမ်မူ ႁႅမ်မႅဝ်း ႁႅမ်မႃႁိုဝ် ဢဝ်ပႃ ဢဝ်ႁွႆ ၵွႆၵူႈမဵဝ်း ဢၵျူဝ်းဢမ်ႇပွင်ႇႁဵတ်းလႄႈ ၽိူဝ်ႇမၼ်းၸမ်တၢႆမႃးလႄႈ ၵိုတ်းၸၼ်ႇၸႂ်ပႃတၢင် မိုၼ်းသီႇလိၵ်ႈမႃး ၸႂ်တၢင်ဢဝ်တေၶၢတ်ႇ ၽွမ်ႉမၼ်းၵေႃႈဝႃႈ မၼ်းၶိုၼ်ႈမိူင်းၽီလႄႈၸဝ်ႈ ၶိုၼ်ႈမိူင်းၽီလႄႈၸဝ်ႈ ၵႂႃႇမိူင်းၼိပ်ႉပၢၼ်ႇ ၵႂႃႇပေႃႈလီမႄႈလီမႂ်းလႄႈၸဝ်ႈ။ မၼ်းၵႂႃႇ မၼ်းၵႂႃႇ ဝႃႇသၼႃႇမၼ်း ၵႂႃႇႁႃငရၢႆး ၵႂႃႇႁႃငရၢႆး။ ၵေႃႉႁဵတ်းတၢင်းလီၼၼ်ႉ မိူၼ်ၼင်ႇၼမ်ႉတဝ်ႈႁႅင်ႈ ၵဝ်ပွပ်ႈဢဝ်ၼမ်ႉၸူမ်လႄႈ ၸူမ်လႄႈ ဢမ်ႇၸူမ်ၼႃႇ။ ၵေႃႉႁဵတ်းတၢင်းမိူၵ်ႈ မိူၼ်ဝႃႈ ႁိၼ်လူင်ၵမ်ဝူင်ႈ ၼမ်ႉၽူးၶိုၼ်ႈမႃးလႄႈၸဝ်ႈ ၽူးၶိုၼ်ႈမႃးလႄႈၸဝ်ႈ ပုမ်ႇတႅၵ်ႈမၼ်းပဵၼ်ၼႆ ဢမ်ႇၽူးလၢႆဝႃႈ။ ႁဵတ်းတၢင်းမိူၵ်ႈၵေႃႈ တေတိုၵ်းၵူၼ်းႁၢတ်ႇသၢႆး ၼႂ်းႁၢတ်ႇသၢႆးပိုၼ်ႉတႂ်ႈၼႃႇ။ ႁဵတ်းတၢင်းလီၵေႃႈ တေၽူးၶိုၼ်ႈမႃး ယေႃႈယေႃႈၼႃႇ။ ၵွပ်ႈၼႆလႄႈ တၵႃႇႁဝ်းၶဝ် ပွင်ႇၸႂ်သေၵမ်းလႄႈတႃႉ။ ၼၼ်ႉၸႂ်ႈတြႃးမုၼ်ၸၢင်း ပဵၼ်တြႃးၽြႃးပဵၼ်ၸဝ်ႈၼႆတႄႉ မုၼ်ၸၢင်းၸဝ်ႈ တေၵဵပ်းဢဝ်ဝႆႉၼင်ႇ လၢတ်ႈၼႄတၵႃႇႁဝ်းၶဝ် ၸဝ်ႈမုၼ်ၸၢင်းၸဝ်ႈလႄႈ ႁူႉၼမ်ၸဝ်ႈ မၼ်းႁူႉၵဝ်ႇ လႆႈယိၼ်းဢဝ်ဢီးတႄႉလႄႈ ၵမ်းၼႆႉ ၸွင်ႇမၼ်းၼႄပၼ်ၼႃႇ။ ၵူၼ်းႁဝ်းၼႆႉ ဢၼ်ၼမ်ၵႂႃႇၼိပ်ႉပၢၼ်ႇ ၵွပ်ႈပိူဝ်ႈၺၢၼ်ႇႁဝ်းၼႆႉ မၼ်းၵႅပ်ႈဢႅတ်ႉဢေႇၼႃႇၼၼ်ႉၼႃႇ။ ၸႂ်ႁဝ်းၼႆႉ မၼ်းႁႄႉၼႃႇ တႄႉတႄႉဝႃႈဝႃႈ။ တြႃးၼႆႉ မၼ်းပဵၼ်ဢီႈသင်ၼႆ ပေႃးတေသၽေႃးတြႃးမၼ်းတႄႉ တြႃးၼႆႉ ႁွင်ႉၵႂၢမ်းဢီႈသင် ပေႃးပဵၼ်ၵႂၢမ်းၽြႃးပဵၼ်ၸဝ်ႈ ႁွင်ႉဢီႈသင်မၼ်းလႃႇ တြႃးၼႆႉၼႆ ပဵၼ်ၵိူဝ်မၼ်းဝႃႈ။ တြႃးၼႆႉ ပဵၼ်ၵိူဝ်ဝႃႈ ၽြႃးပဵၼ်ၸဝ်ႈဝႃႈတႄႉ။ ၵႂၢႆးၼႆႉ ပေႃးဢမ်ႇၵိၼ်ၵိူဝ် ဝူဝ်းပေႃးဢမ်ႇၵိၼ်ၵိူဝ် ဢမ်ႇငႄႈဝႃႈ။ ၵူၼ်းႁဝ်းပေႃးဢမ်ႇထွမ်ႇတြႃးၵေႃႈ ဢမ်ႇငႄႈဝႃႈ။ ၵွပ်ႈပိူဝ်ႈၼႆလႄႈ ပေႃးတေဝႄႈတြႃး ပေႃးၼႆၸိုင် တေႃႇႁဝ်းတေငႄႈႁိုဝ်။ ဝူဝ်းၵႂၢႆးဢဝ် တူဝ်ပေႃႈတူဝ်မႄႈ ပေႃးၶႂ်ႈဝႃႈမၼ်းငႄႈ ဢဝ်ၵိူဝ်လဵၼ်းပၼ်သူပ်းမၼ်း ပေႃးၼႆၸိုင် မၼ်းၵႆႉမႃးထူပ်းဢိတ်း ပေႃးၼႆတႄႉ ၵႆႉဢွႆႇမၼ်းဝၼ်းသွင်ပွၵ်ႈ ၵႆႉမႃးငွၵ်ႈၵိၼ်ၶူႈလႆႈႁဝ်း ၵမ်းလဵဝ်ယဝ်ႉ။ ၵွပ်ႈၼႆလႄႈ ဝူဝ်းၵႂၢႆး ပေႃးလႆႈၵိၼ်ၵိူဝ်ၼႆ ပေႃးၼႆၸိုင် မၼ်းတေငႄႈမႃးဝႃႈ။ ၵူၼ်းၼႆႉ ပေႃးၵႆႉထွမ်ႇတြႃးၵေႃႈ ၸႂ်တေယဵၼ်တေငႄႈမႃးၼႆဝႃႈ။ ၽြႃးပဵၼ်ၸဝ်ႈဝႃႈတႄႉ တြႃးၼႆႉ ပဵၼ်ၵိူဝ်မၼ်းဝႃႈ ၵမ်းၼႆႉ ပေႃးလႆႈၵိၼ်ၵိူဝ်ယဝ်ႉ ပေႃးၼႆၸိုင် တေမတ်ႉလႆႈ တေဢဝ်သင်မတ်ႉလႃႇၼႆ လူဝ်ႇလႆႈဢဝ်သိၼ်သီႇလငႃးပႃး မတ်ႉၶေႃးမၼ်းဝႃႈ။ လူဝ်ႇလႆႈဢဝ်ၽႃႇဝၼႃႇၵမ်ႇမထၢၼ်း ၸီးၶႅၼ်းမတ်ႉၶေႃးမၼ်းဝႃႈ။ လူဝ်ႇလႆႈဢဝ်တြႃးၼၼ်ႉ သင်ႇသွၼ်သုင်းမႃးသေလႄႈ ပၼ်ပဵၼ်ၵိူဝ် ဢဝ်တႃႇၼသီႇလၸိူဝ်းၼၼ်ႉ ဢဝ်သီႇလတြႃးၼၼ်ႉ ဢဝ်သိၼ်သီႇလငႃးပႃး မတ်ႉပၼ်မၼ်းၼၼ်ႉ မၼ်းၸင်ႇၸၢင်ႈမၼ်ႈၸၢင်ႈၸႄႇ။ ၵွပ်ႈပိူဝ်ႈၼႆလႄႈ တြႃးပဵၼ်ၵိူဝ်ၸဝ်ႈၽြႃးဝႃႈ သိၼ်သီႇလငႃးပႃး ဢၼ်မတ်ႉၵႅၼ်ႇၼၼ်ႉ ပဵၼ်ၸိူၵ်ႈမၼ်း။ ၸွင်ႇဝႃႈ ၽႃႇဝၼႃႇၵမ်ႇမထၢၼ်း ၸီးၶႅၼ်းၼႆႉ ပေႃးႁဵတ်းၼၼ် တေႁူႉၸၵ်းတူဝ် ဢၼိၵ်ႉၸ မၼ်းမႄး တုၵ်ႉၶ သင်ႇၶႃႇရ ဢၼတ်ႉတ ဢၼတ်ႉတ မီးတၼ်းမီးၵႅၼ်ႇၼႆ မၼ်းၸွင်ႇႁၼ်ထိုင်မႃး မၼ်းၸွင်ႇႁၼ်ထိုင်မႃး။ ၵူၼ်းႁဝ်းတုၵ်ႉၶယွၼ်ႉဢီႈသင်လႃႇၼႆၼႃႇ တုၵ်ႉၶယွၼ်ႉၵႃႇမဝူတ်ႉ ၵိလေႇသႃႇဝူတ်ႉ ဝူတ်ႉသွင်ပႃးၵေႃႈယင်းၵဝ်ႇ ၵိလေႇသႃႇဝူတ်ႉ တူၼ်ႈမၢပ်ႇယၢပ်ႇၽိုတ်ႇ မီးယူႇ 1500 ၵေႃႈမႃး မၢၵ်ႇ ၽူင်းႁူင်းႁူင်းၵွၼ်ႇၵွၼ်ႇ မိူဝ်ႈၼိူဝ်ဢၼ်လႂ်ၵေႃႈ မႂ်မၼ်းၵေႃႈ တူၼ်ႈမၼ်းၵေႃႈသႂ် မႂ်မၼ်းၵေႃႈၵျႃႉၼႃႇ ၽဝလႂ် ၽဝၼၼ်ႉ ယူႇၼႂ်းၵႃႇမၵုင်ႇၼၼ်ႉၼႃႇ ၵေႃႈမႃး ၵႃႇမဝူတ်ႉ တွင်းဝႃႈပဵၼ်ဝူတ်ႉ ၵိလေႇသႃႇဝူတ်ႉ တွင်းဝႃႈပဵၼ်ၵိလေႇသႃႇဝူတ်ႉ တိၵ်းတိၵ်း ဝူတ်ႉတိၵ်းတိၵ်း ယၢပ်ႇတေယၢပ်ႇ ပေႃးမီးဝူတ်ႉၵေႃႈ မၼ်းယၢပ်ႇ ၸၢင်ႈႁဵတ်းႁိုဝ် တၵႃႇၶဝ်ဝႃႈ ၼႂ်းလေႃးၵၼႆႉ ပေႃးႁူႉၵႃႇမဝူတ်ႉ ၵိလေႇသႃႇဝူတ်ႉ ပေႃးပူတ်းဝူတ်ႉသွင်ပႃးၼႆၵေႃႈ ၼိပ်ႉပၢၼ်ႇတေလႆႈၸၢမ်းၸႃး ၶၢမ်ႇၸႃးႁၼ်ထိုင်ယူႇယဝ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈႁေႃးတြႃးဝႆႉၼႂ်းၵျွင်း ၵူၺ်းၵႃႈ ပေႃးတေႁေႃးၼမ်ၼႆ တၵႃႇႁဝ်းၶဝ်ဢမ်ႇတွင်း တီႈလႂ်ၼႂ်းၵျွင်းလူင်မိူင်းၼၢႆး ၸၢႆးၵေႃႈ ၵေႃႉလဵၵ်ႉၵေႃႈမီး ၼုမ်ႇမေႃ ယိင်းၵေႃႈ ၵေႃႉလဵၵ်ႉၵေႃႈယူႇသမ်ႉမီး ၵမ်းၼႆႉ ၼင်ႇႁိုဝ်ပေႃးၸၢင်ႈႁီးႁေႃးႁေႃး ပေႃးၸၢင်ႈႁုၼ်ႉၸၢင်ႈၶူဝ် တြႃးမီးတူဝ်လႄႈ တေၶႂ်ႈယုမ်ႉၵေႃႈယုမ်ႉ ၶႂ်ႈယၢႆႈၵေႃႈယၢႆႈ ဢမ်ႇၸႂ်ႈဝႃႈ ၵူၺ်းၵႃႈ တြႃးၼႆႉ ၶႂ်ႈၶူဝ်ၵေႃႈၶူဝ် ၶႂ်ႈမေႃးၵေႃႈမေႃး ပေႃးပိူၼ်ႈတိုၵ်ႉႁေႃး ယႃႇပေမေႃးဢိတ်းၼႆ တေတြႃးဢမ်ႇဝၢင်းၵဝ်ႇ။ ၵွႆးၵႃႈ တီႈလီၶူဝ်ၵေႃႈလူဝ်ႇၶူဝ် တီႈလီထွမ်ႇၵေႃႈလူဝ်ႇထွမ်ႇ။ ပေႃးမၢင်မဵဝ်းၼႆႉ ႁဝ်းထွမ်ႇလီ မၢင်မဵဝ်းႁဝ်းလီထွမ်ႇ မၢင်မဵဝ်းၼႆႉ ပေႃးႁဝ်းထွမ်ႇၸွမ်းတြႃး မၼ်းၸၢင်ႈလီ ပေႃးႁဝ်းထွမ်ႇလႄႈ ႁဝ်းဢဝ်သင်ပဵၼ်တြႃးလီထွမ်ႇၼႆၼႃႇ။ ထွမ်ႇလီၵေႃႈပႃး လီထွမ်ႇၵေႃႈပႃး။ မုၼ်ၸၢင်းၸဝ်ႈၶႆႈတြႃးၼႆႉ မိူၼ်ၼင်ႇပီႈၼွင်ႉၵူၼ်းၶႄႇမႃးၽႄႇ တၢင်းၵႃႉၶဝ်ၵၼ်ၼႃႇ ၵၢတ်ႇၶႆႈမဵဝ်းလႄႈ ၶႆႈၶၢတ်ႇၶၢတ်ႇ ဢမ်ႇပဵၼ်သင်။ ဢလၢင်းၵမ်ႉၶႆႈဢဝ် ၶႂ်ႈလႆႈဢၼ်ၽိူၵ်ႇႁႃႉ ၶႂ်ႈလႆႈဢၼ်လႅင်ႁႃႉ ၶႂ်ႈလႆႈဢၼ်လမ်ႁႃႉၼႆ ၵူၼ်းတင်းၼမ်ၼႆႉ တေဝႃႈတႃႇမိူၼ်ၵၼ်သဵင်ႈလူး။ ၸင်ႇဝႃႈ ၵမ်းၼႆႉ ၵမ်ႈၽွင်ႈမၵ်ႉၼိင်ႈ ၵမ်ႈၽွင်ႈမၵ်ႉပူႇလႄႈ တၢင်းမၵ်ႉၽႂ်ဢမ်ႇၸွမ်းႁူႉၵွၼ်ႇ ၸင်ႇဝႃႈ ႁေႃးပၼ်ၶႅမ်ႉၶႅမ်ႉ တဵမ်ၼုမ်ႇတဵမ်ထဝ်ႈ ပေႃးၶဝ်ႈႁူသွင်ၽၢႆႇ။ ႁူႁဝ်းၼႆႉ မၼ်းမီးသွင်ၽၢႆႇႁိုဝ် ႁူႁဝ်းၼႆႉ မီးသွင်ၽၢႆႇ မၼ်းၵႂႃႇၵၢႆႇဢဝ်တြႃးၼႆႉ မိူၼ်ၸိူင်ႉၼမ်ႉလိၼ်ၵၢႆႇဢဝ်ၵႃႈသိုဝ်ႈၼႂ်းမေႃႈဢွၵ်ႇမႃးၼၼ်ႉၼိုင်ႈၼႃႇ။ ၸင်ႇဝႃႈ ႁူသွင်ၽၢႆႇၼႆႉ ပေႃးဢမ်ႇၶဝ်ႈၸႂ်ၵေႃႈ မၼ်းဢမ်ႇၶဝ်ႈဢွၵ်ႇၼႃႇ၊ ပေႃးၶဝ်ႈတၢင်းသၢႆႉ ဢွၵ်ႇၵႂႃႇတၢင်းၶႂႃ ၶဝ်ႈတၢင်းၶႂႃ ဢွၵ်ႇတၢင်းသၢႆႉ ပေႃးၼႆတႄႉၵေႃႈ ဢမ်ႇပဵၼ်ၵွၼ်ႇၼႃႇ။ ပေႃးမၼ်းလူဝ်ႇၶဝ်ႈႁူသွင်ၽၢႆႇ မိူဝ်းၼႂ်းမေႃႈႁူဝ်ၸႂ်ၼႆ ၶဝ်ၵေႃႈတွင်ႈမၢတ်ႈတွင်းဢဝ်လူးၵွၼ်ႇၼႄႇ။ ၽြႃးပဵၼ်ၸဝ်ႈ သမ်ႉမႃးထႅင်ႈဝႆႉ မိူဝ်ႈၸဝ်ႈယူႇသူႇဝထီးပေႇဝႃႈ လိူၼ် 12 မူၼ်းဝၼ်းၼၼ်ႉၼႃႇ ၽြႃးပဵၼ်ၸဝ်ႈ တိုၵ်ႉႁေႃးတြႃးယူႇယဝ်ႉဝႃႈ ဢၶိင်ႇၶႃႇၵရၵႃႇပၼ်ႇၼၼ်ႉဝႃႈ မိူဝ်ႈဢၼ်ၽြႃးပဵၼ်ၸဝ်ႈ တေၺႃးလွင်ႈလႆႈတၢင်းၽုၵ်ႉၸႃႉ လွင်ႈတူၺ်းတႃႇ လွင်ႈတၢင်းၶႃႉၶၢႆလႄႈ ၵူၼ်းတင်းလၢႆ တေလႆႈႁၼ်သေ ဢၵျေးၽြႃးပဵၼ်ၸဝ်ႈ ယုပ်ႈယွမ်းလႆႈ ဝိပႃႇၵၵုသူဝ်ႇ မီးၼၼ်ႉၸိုင်ဝႃႈ တေလႆႈၼႄပၼ်ၶိူဝ်း တေမွၵ်ႇတေလႃႈ ၶိူဝ်းတေႇဝတတ်ႉ တေလမ်လႄႈ ပိူၼ်ႈဢမ်ႇမိူဝ်းလူႇမိူဝ်းဝႆႈမၼ်းယူႇယဝ်ႉ။ ၸိင်ႇၸမႃႇၼ မိူဝ်ႈယႃႉ ၽြႃးပဵၼ်ၸဝ်ႈတႄႉ ဢမ်ႇထၢပ်ႈၶႆႈၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၸိင်ႇၸမႃႇၼ မိူဝ်ႈယႃႉ မၼ်းၸဝ်ႈပဵၼ်လိူၼ် 12 မူၼ်း ၽီၵူၼ်းတင်းသဵင်ႈလႄႈ သတ်ႉတဝႃႇတင်းလၢႆၶဝ် တိရိတ်ႉသၢၼ်ႇၺႃး ပွင်ပွင်ၶဝ် တိုၵ်ႉသတ်းတဵမ်ၵျွင်းယူႇလႄႈ မၼ်းၵေႃႈႁဵတ်းမႄႈမၼ်း ပုမ်ပွင်ပုမ်ပိူင်လႄႈ ပွင်ၶိုင်ဢဝ်တင်းၵွၵ်းတဝ်ႇ မၼ်းၵေႃႈႁူဝ်ၼေႃႇ မၼ်းၶိုၼ်ႈမိူဝ်း ႁဵတ်းဝႃႈမၼ်းပေႃးလႆႈ 10 လိူၼ်ၼႆ လူဝ်ႇထႅင်ႈ 3 ဝၼ်း တေၵိူတ်ႇယဝ်ႉ မၼ်းၵေႃႈဝႃႈၼႆ။ ၸင်ႇပႆလူင်းမိူဝ်းတႄႉ တီႈၽြႃးပဵၼ်ၸဝ်ႈ ၸႂ်ႉထၢၵ်ႈၸႂ်ႉယၢၼ်ၵျွင်း မၼ်းၵေႃႈဝႃႈ ပုမ်ပွင်တွင်ႉၵဝ်ႈယဝ်ႉ မိူဝ်ႈလဵဝ်ၼႆႉ ပေႃးဢမ်ႇၵိူတ်ႇၵေႃႈ မၼ်းၸၢင်ႈ ၵွပ်ႈပိူဝ်ႈသူလႆႈၵေႃႉၶႅပ်ႇၶၢင်ႈႁဝ်း ႁဵတ်းလႄႈ ၸင်ႇပဵၼ်မႃး ႁဝ်းသွၼ်ႉတွၼ်းလူၺ်ႈၵၢၼ် သူဢမ်ႇၶုၵ်းၸႂ် မိူဝ်ႈယၢမ်းၼၼ်ႉၼၼ်ႉႁိုဝ် ပီႈၽြႃးဢိူၺ်း ထၢၵ်ႈသေၵမ်းလႆႈတႃႉ ပီႈၸဝ်ႈၵေႃးတမ ပေႃးဢမ်ႇထၢၵ်ႈတႄႉ ဢမ်ႇၸႂ်ႈမဵဝ်းမၼ်းယဝ်ႉ ဝႃႈၼႆလႄႈ ၽြႃးပဵၼ်ၸဝ်ႈ သမ်ႉပေႃးဢဝ်ပၢင်ပွႆးတြႃးၼၼ်ႉ ၵိုတ်းၵႂႃႇ ဢမ်ႇၸႂ်ႈၼႄႇ၊ ပၢင်တေႇသၼႃႇၼၼ်ႉ တြႃးၼၼ်ႉ ၵိုတ်းၵႂႃႇ ဢမ်ႇၸႂ်ႈၼႄႇ။ ၵွႆးၵႃႈ သိၵ်ႈၵျႃးသမ်ႉ မီးယူႇၵႃႈၼၼ်ႉလႄႈ သိၵ်ႈၵျႃးၸင်ႇၽၢၼ်ႇႁဵတ်းၼူၶၢဝ်ႁေလႄႈ ဢရွမ်ႇဢွမ်ႈၵွမ်ႈၶိုၼ်ႈၼႃႇ ၶူပ်းဢဝ်သၢႆတေႃႇ ဢဝ်ၵွၵ်းတဝ်ႇဢွၵ်ႇမႃး ပျႃးပၼ်ၽီၵူၼ်းတင်းသဵင်ႈႁေလႄႈ ဢဝ်ၵွၵ်းတဝ်ႇသွၵ်ႈပၼ်ႁူဝ်မႄႈတိၼ် ပိူၼ်ႈလိုဝ်ႈၽႅဝ်တိၼ် တိၼ်ဢဝ်ဢိုၼ်ၵိၼ်မၼ်းႁေလႄႈ ၸင်ႇဝႃႈပဵၼ်ၸိူင်ႉၼႆယူႇယဝ်ႉ။ ၽြႃးပဵၼ်ၸဝ်ႈႁေႃးတြႃးယူႇ ၵူႈလွင်ႈလွင်ႈ ၶိုၼ်းလွင်ႈပဵၼ်ပၢင်ပွႆး ၶိုၼ်းလူႇဢိုင်ဢိုင်ယဝ်ႉ။ ၵွႆးၵႃႈ ဢရိယသင်ႇၶႃႇၶဝ်ဝႃႈ ၸိင်ႇၸမႃႇၼၼႆႉ ပဵၼ်မိူၵ်ႈ ဝႃႈၼႆဝႃႈ ၵႃႈၼႆႉ ၸၢတ်ႈၵဝ်ပဵၼ်ၽြႃးပဵၼ်ၸဝ်ႈ မိူဝ်ႈၵႃႈၼႆႉၵွႆး မိူဝ်ႈၵဝ်ပဵၼ်ၸၢတ်ႈဢလွင်းတူဝ်ၼၼ်ႉ လိူဝ်ၼႆႉ မၼ်းမိူၵ်ႈၼႆႉ ဝႃႈၼႆၵေႃႈ ပေႃးၼၼ်ၵေႃႈ ဢေႃႈ ၽြႃးပဵၼ်ၸဝ်ႈႁဝ်း တေႇသၼႃႇပၼ်သေၵမ်းတီႈၶႃႈ၊ တေႇသၼႃႇပၼ်သေၵမ်းတီႈၶႃႈ၊ တူၼ်မုၼ်ၶမ်း ဝူင်ႈငဝ်းသႅင်ပုတ်ႉထႃႇဝႃႈ ၼႄပၼ်ၸၢတ်ႈမိူဝ်ႈၸိင်ႇၸမႃႇၼ မိူဝ်ႈပူၼ်ႉသဵင်ႈတီႈ မိူဝ်ႈလီမိူဝ်ႈလႃႇ ႁဵတ်းတီႈယၢင်ႇလွင်းၸဝ်ႈၸွမ်ၸၢႆး ပၢၼ်ၼေႃႈ ပၢၼ်ပူၼ်ႉသိၼ်ဝၢႆးၼႆႉၶႃႈ မိူဝ်ႈလႂ်တီႈၶႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၽြႃးပဵၼ်ၸဝ်ႈ တေႃႇမႃးတေႃႇတႆႇၶႆႈၼႄ ၼႂ်းသိင်ႇတိူဝ်းမိူင်းၶမ်း ပႃႇရႃႇၼသီႇၼႃႇ ၵမ်းၼႆႉ ၼႂ်းသိင်ႇတိူဝ်းမိူင်းၶမ်း ပႃႇရႃႇၼသီႇၼႆႉဝႃႈ ဝႆႉႁႂ်ႈၵူၼ်း ၶုၼ်ၵေႃႈမူၼ်ႈၼႃႇ ၶုၼ်ၵေႃႈမူၼ်ႈ ၵူၼ်းၵေႃႈပျေႃႇဝႃႈ ၽႂ်လႂ်ၵေႃႈ ၵျွၵ်ႇၵျွၵ်ႇ ၵျႃႉၵျႃႉ ၵႃႉထၢင်ႇႁၢင်ႈၵႃႉ ၶၢႆထၢင်ႇႁၢင်ႈၶၢႆ ၵူၼ်းၵႂႃႇၵူၼ်းမႃး လမ်တူၺ်းသမ်ႉ ပေႃးပဵၼ်သၢႆပဵၼ်သၢႆယူႇ သီႇသီႇ တဵမ်ၶႄႇ တဵမ်တႆး တဵမ်ထႆး တဵမ်ယူၼ်း တဵမ်လၢဝ်း တဵမ်လႅမ် တဵမ်သႅမ် တဵမ်ၵေႃႈမူးသိူဝ်း ၽႂ်ၵေႃႈပဵၼ်ပျေႃႇပျေႃႇၵျႃႉၵျႃႉ ၵႃႉဢီႈသင်ၵေႃႈ မၼ်းၺႃး တၢတ်ႈဢီႈသင်ၵေႃႈ မၼ်းဢမ်ႇလွင်ႈ ဢမ်ႇမီးလွင်ႈၽိတ်းလွင်ႈၽူၼ် ပီႈၼွင်ႉၵူၼ်း ၵူၼ်းသူၼ်ၶဝ်ၵေႃႈ တွၼ်ႈတႃႇတေဝႃႈ ၵဝ်ၸင်းမႂ်း မႂ်းၸင်းၵဝ်ၵေႃႈ တိုၼ်းမီးဝၼ်းဢမ်ႇပိၼ်ႈ မိူင်းဢမ်ႇပင်း ၽႂ်ၵေႃႈဢမ်ႇၸင်းၵၼ်လႄႈ မိူင်းပႃႇရႃႇၼသီႇၼႆႉ ၸႂ်ယဵၼ်ၸႂ်ငႄႈၵႂႃႇဢိတ်းၼိုင်ႈ။ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈမူၼ်ႈ ၵူၼ်းၵေႃႈၵျႃႉယဝ်ႉ။ လင်တူၺ်း ႁူဝ်မႃႉၶဝ်ႈ ႁၢင်မႃႉဢွၵ်ႇ ႁူဝ်မႃႉဢွၵ်ႇ ႁၢင်မႃႉၶဝ်ႈ ပေႃးၽွင်ႉယဝ်ႉယဝ်ႉ တူဝ်လဵဝ်ၵေႃႈ တင်းႁဵတ်းၼၼ်။ ပေႃးႁူဝ်ဢွၵ်ႇၵေႃႈ ႁၢင်ၶိုၼ်းပိၼ်ႇၶဝ်ႈ ပေႃးႁူဝ်ၶဝ်ႈၵေႃႈ ႁၢင်ၶိုၼ်းပိၼ်ႇဢွၵ်ႇ။ ၼိူဝ်ပိုၼ်ႉၸၢၵ်ႈ ပိုၼ်ႉၸႄႈၵၢင်ႈ ပႃႇရႃႇၼသီႇ ပိုၼ်ႉၸႄႈၵၢင်ႈ လိူင်ၶွပ်ႇၵူၼ်းၼႆႉ မၼ်းၵိုၼ်း။ ၶႃၵိၼ်ၽိုၼ်းပေႃးၶႅၼ်းယူႇ ၶႃၵိၼ်ယၢၼ်းပေႃးမီးလႄႈ ၶႃၵိၼ်ၽႆးၽၵ်းၵိလႄႈ တိုဝ်းပီႇႁူသႅင်လူး။ ၼႂ်းသိုပ်ႇတိူဝ်းမိူင်းၶမ်း ပႃႇရႃႇၼသီႇၼႆႉ မၼ်းၼိူဝ်ၵႃႈမီးလွင်ႈတၢင်းၼႅင်ႈ ဢီႈသင်ၵေႃႈ မၼ်းပေႃး ၶဝ်ႈသၢၼ်ပႅၵ်ႉၸဵတ်းၸေႃး မၼ်းၼိုင်ႈငၢႆႈငၢႆႈ ၵူၼ်းၵဝ်ႇ ပေႃးဢမ်ႇယွၼ်းပၢႆႈၼႃႇ ၵျႃႉၼႃႇ ၵျႃႉၼႃႇ။ မၼ်းၸၢင်ႈဝႃႈ တူဝ်တၢႆႁၢမ်တူဝ်လိပ်းၼႆႉ ပႅၵ်ႉ 25 ဝႃႈ တၵႃႇၶဝ် တူဝ်တၢႆႁၢမ်တူဝ်လိပ်းဝႃႈ ပႅၵ်ႉ 25 ဝႃႈ ၸွင်ႇၵႃႈၸွင်ႇပေႃး မိူဝ်ႈယၢမ်းၼၼ်ႉၼႆႉ ၵျႃႉၼႃႇ ၵျႃႉၼႃႇဝႃႈ။ ၵွပ်ႈပိူဝ်ႈတၵႃႇၶဝ်တႄႉ ပဵၼ်ၼပ်ႉတူဝ်မီးလႆႈ မိူင်းၼႆႉတႄႉ ဝႃႈၼွၵ်ႈမိူင်းပၢင်ႇ ၶႂ်ႈၵႆႉမီး တူဝ်တၢႆႁၢမ်တူဝ်လိပ်း ပႅၵ်ႉ 25 ၼႆႉ မုၼ်ၸဝ်ႈလႃႈလီႈဝႃႈ ပႅတ်ႉႁဝ်းယူႇ ၸဝ်ႈမဵဝ်းပိူၼ်ႈ ဢီႈသင်ဢႃႈ တူဝ်တၢႆဝႃႈ ၵႂႃႇႁၢမ်တူဝ်လိပ်း ပႅၵ်ႉ 25 ၼႆ။ ၵမ်းၼႆႉတႄႉ တေမွၵ်ႇပၼ်တၵႃႇၶဝ် တႆးယိင်းတၢင်းၸၢႆးၵႂႃႇ မၼ်းသွၵ်ႈၵိၼ်ၼင်ၵႂၢႆးဝႃႈ သွၵ်ႈၵိၼ်ၼင်ၵႂၢႆးႁႅင်ႈဝႃႈ။ ပေႃးၼိုင်ႈပႅၵ်ႉလႆႈ 25 ၵူႈဝႃႈ ပေႃးၼိုင်ႈပႅၵ်ႉလႆႈ မၼ်းတၢႆဢဝ်ႁိုဝ် ႁဝ်းသမ်ႉၵႂႃႇတိုဝ်းမၼ်း ႁၢမ်တူဝ်လိပ်းႁိုဝ်ၼႆ။ ၸင်ႇဝႃႈ ဢီႈသင်ၵေႃႈ မၼ်းၵႂႃႇ တူဝ်တၢႆႁၢမ်တူဝ်လိပ်းဝႆႉ ဢၼ်ၼႆႉ ပႅၵ်ႉ 25 ပေႃးၼိုင်ႈပႅၵ်ႉလႆႈ 25 ၵူႈဝႃႈ။ ဢေႃႈ မၼ်းၵျႃႉၼႃႇ ဝၢၼ်ႈၵေႃႈႁိူင်း မိူင်းၵေႃႈသႂ်ယဝ်ႉ ၵမ်းၼႆႉ ၸွင်ႇမီးၶဝ်ႈဝၢၼ်ႈတၢင်းႁေႃၼႃႇ မီးၶဝ်ႈဝၢၼ်ႈတၢင်းႁွင်ႇၼၼ်ႉဝႃႈၼႆၼေႃႈ။ ဢိင်ထွင်ႇမႃး ၶႃႈၼမ်ၼမ်ၼႃႇၵေႃႈ ဢမ်ႇပေႉဝႃႈၵေႃႈ မီး 500 တဵမ်တဵမ်ဝႃႈ။ ၸိူဝ်းၶဝ်ႈဝၢၼ်ႈတၢင်းႁွင်ႇ 500 ၼႆႉ ႁဵတ်းၵိၼ်ၵၢၼ်သင် ပေႃးဝႃႈၼႆၸိုင် ၶဝ်ၼႆႉ ၵူမ်ႈၼႃႈတေႃႇလိၼ်မိူင်း တၵ်းတေႁိူင်းဝၼ်းၼိုင်ႈ ဢၼ်ဝႃႈၼၼ်ႉ ၶဝ်ပဵၼ်ဢထိၵမၢတ်ႈဝႆႉ ၼႂ်းမွၵ်ႇႁူဝ်ၸႂ်ၶဝ်ယဝ်ႉ။ တၢင်းၵႃႉတၢင်းၶၢႆၶဝ်ၼႆႉတႄႉ တႃႇတေဝႃႈ ၵႂႃႇၵႃႉဝၢၼ်ႈၼႂ်းမိူင်းၼႃႈ ၶဝ်ၵႂႃႇၵႃႈလႂ်။ ပေႃးၵၢင်ၼႂ်မႃးၵေႃႈ လုၵ်ႉတဵမ်ၸဝ်ႉႁေလႄႈ မိူင်းလႅင်းယဝ်ႉၵေႃႈ ပႃးဢဝ်တင်းသိမ် ပႃးဢဝ်တင်းငွင်း ပႃးဢဝ်တင်းၸေႃး ပေႃးမေႃယူႇၼႂ်းႁႆႈၼႂ်းသူၼ်ၶဝ် သေသေယူႇယဝ်ႉ။ ၶဝ်ၼႆႉတႄႉ လွမ်တူၺ်းဝၢၼ်ႈၶဝ် ပေႃးၶႂ်ႈမိူၼ်ၵၢတ်ႇယဝ်ႉ။ ၵွပ်ႈပိူဝ်ႈၵူၼ်းမိူဝ်းဢမ်ႇထၢတ်ႇလႄႈ ၵွပ်ႈပိူဝ်ႈပိူၼ်ႈမိူဝ်းသိုဝ်ႉဢၼ် ၶဝ်မီးလွင်ႈတၢင်းၶၢႆ ၵမ်ႈၽွင်ႈၵေႃႈမိူဝ်းသိုဝ်ႉဢၵ်ႉသူး ၵမ်ႈၽွင်ႈမိူဝ်းၸူးၶဝ်ၶႂ်ႈဢလူး ၵမ်ႈၽွင်ႈမိူဝ်းၸူးၶဝ်ၶႂ်ႈလႆႈၽၵ်းမီႇ ၵမ်ႈၽွင်ႈၵေႃႈမိူဝ်းသိုဝ်ႉၶဝ်ထူဝ်ႇတႅပ်ႇ ၶိူဝ်းယၢၵ်ႇၶိူဝ်းၶႅပ်ႇၶိုၼ်ႈၸွမ်းႁူဝ်ႉ ၵမ်ႈၽွင်ႈၵေႃႈမိူဝ်းသိုဝ်ႉမၢၵ်ႇၼွႆး ပေႃးပဵၼ်ပွႆႉသီႇသီႇ ၵမ်ႈၽွင်ႈမိူဝ်းသိုဝ်ႉမၢၵ်ႇပၵ်း ၵမ်ႈၽွင်ႈသိုဝ်ႉမၢၵ်ႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၵၢပ်ႇ ၵွပ်ႈပိူဝ်ႈၶဝ်ႁဵတ်းသူၼ်ၸွမ်းလႅတ်ႇ ၸွမ်းသၢပ်ႇလႅၼ်ႁွင်ႈလူး။ တၢင်းၶၢႆၶဝ်တႄႉ မီးယူႇၵူႈလွင်ႈလွင်ႈ တၢင်းၵိၼ်ထူႇလိၼ်ၶဝ်ၵေႃႈ မီးယူႇၵူႈဝၼ်းၵူႈမိူဝ်ႈ သမ်ႉပေႃးဢမ်ႇဝၢႆးလႄႈ လွမ်တူၺ်းတႅင်တဝ်ႈတႅင်လၢႆးၶဝ် ၶဝ်သမ်ႉပေႃးမၢၵ်ႇႁူဝ်သီႇသီႇ ၵမ်ႈၽွင်ႈမိူဝ်းသိုဝ်ႉၶဝ်ႈၶႄႇ ၵမ်ႈၽွင်ႈမိူဝ်းသိုဝ်ႉၵူၺ်ႈ ၵမ်ႈၽွင်ႈမိူဝ်းသိုဝ်ႉဢွႆႇ တၢင်းၶၢႆၶဝ်တႄႉ မၼ်းမွႆႈမၼ်းၵျႃႉၼႃႇလူး။ တၢင်းၶၢႆၶဝ်ၼႆႉ ၸႂ်ယႂ်ႇလိၼ် တၢင်းၵိၼ်ၶဝ်ၼႆႉ ၸႂ်ယႂ်ႇၼႆႉ ငိုၼ်းၶမ်းၶဝ်ၵေႃႈ ၵႆႉဝႃႈၵႆႉ ၵႆႉမီးယွၼ်ႉႁၢင်ႈ မီးၵေႃႈမၼ်းၼင်လိၼ် ၸင်ႇဝႃႈ ၵူၼ်းႁဝ်းၼႆႉတႄႉ ႁဵတ်းၵၢၼ်လွင်ႈလႂ်ၵေႃႈ ယႃႇပေၶျေႃႉၼႃႈ။ ၵူၺ်းၵႃႈ ၵူၼ်းႁဝ်းဢေႇၵေႃႉ သမ်ႉမႃးႁဵတ်းၵၢၼ်သီႇႁႃႈမဵဝ်း မိူဝ်ႈလဵဝ်တႄႉတႄႉ ဢၼ်လႂ်ၵေႃႈ ဢမ်ႇၸၢင်ႈႁၼ် ဢၵျူဝ်းမၼ်းၼႆႉ ပဵၼ်လၢႆပဵၼ်လွၵ်းၵႂႃႇ ၸွမ်းၵႄႈၸွမ်းၵၢင်မၼ်း။ ၸင်ႇဝႃႈ ႁဝ်းၼႆႉ ဢမ်ႇၸၢင်ႈမိူၼ်ၼင်ႇ ၵူၼ်းၵူႈပွၵ်ႈၵူႈၽဝ်ႇလူး။ ၵူႈပွၵ်ႈၵူႈၽဝ်ႇတႄႉ ပိူၼ်ႈၶတ်းၸႂ်ၵျူဝ်းၸႃး ႁဵတ်းၵၢၼ်မဵဝ်းလဵဝ် ပေႃးၶၢႆၽၵ်းၶဵဝ် ၶၢႆၽၵ်းၶဵဝ် တိၵ်းတိၵ်း ပေႃးၸၢင်ႈပဵၼ်တိၵ်းပဵၼ်ၸွမ် ပေႃးလႆႈႁွမ်ပဵၼ်သထေးလူး ၵေႃႈမီး။ ပိူၼ်ႈတႄႉ ႁဵတ်းၵၢၼ်ငၢႆႈငၢႆႈလႃႈ။ ၵွပ်ႈပိူဝ်ႈတႄႉ ပိူၼ်ႈထၢမ်မႃး တၢင်းပၢႆႈၸဵင်ႇႁဝ်းလႄႈ မိူင်းသုဝၼ်ႇၵဝ်ႇလႄႈ မိူဝ်ႈၼၼ်ႉတႄႉ ပိူၼ်ႈၸႃႉၵျေႃႇၶွင်လူး ဝၢၼ်ႈတၢင်းႁွင်ႇတႄႉ ၶႂ်ႈပဵၼ်သထေးၽၵ်းၶဵဝ်ဢႃႈ ၶဝ်တႄႉ။ ဢူဝ်း ၸႃႉ ဢၼ်မီးၼႃႇ ႁႂ်ႈပိူၼ်ႈသမ်ႉပဵၼ်သထေးႁိူၼ်းၼိုင်ႈဝႃႈမႆႈ။ သထေးႁိူၼ်းၼၼ်ႉတႄႉ သူၼ်ၸၵ်းၵႃႈသူၼ် သူၼ်ၸၵ်းၵႃႈသူၼ် ႁဵတ်းလႄႈဝႃႈသူၼ်။ ၵမ်းၼႆႉ သၽေႃးတြႃး သမ်ႉတေမီးမႃးထႅင်ႈၵွၼ်ႇ ၽူႈၵူႈမဵဝ်း လွမ်ႉႁူဝ်ဝႆႉသေ ငၢမ်းငၢမ်း ၽူႈၵူႈမဵဝ်း ဢႃႇလူးမီးၼႃႇၼၼ်ႉ မၢၵ်ႇပၵ်း မၢၵ်ႇၼွႆး ၶဝ်ႈၵၢပ်ႇ ၶဝ်ႈၶႄႇ ၽၵ်းဢႅပ်ႇ ၵႃႈပဵၼ်မၢၵ်ႇၸၵ်းၵႃႈမၢၵ်ႇ တၢင်းၵိၼ်ၸၵ်းၵႃႈတၢင်းၵိၼ် ထူဝ်ႇလိၼ် မီးၸူႉၵူႈၸိူဝ်ႉၵူႈယိူင်ႈ လႄႈ တေႃႈဝႃႈ ဢဝ်မႃးလေႃးၵၼ် သဵင်ႈသဵင်ႈသေလႄႈ ဝႃႈႁွင်ႉဝႃႈ သူၼ် သူၼ်ဝႃႈ ၵမ်းၼႆႉ သူၼ်ၵူႈမဵဝ်းၵၼ်ၼၼ်ႉၼႃႇ။ ၶႂ်ႈလႆႈသင်ဢဝ်ၵႂႃႇၼၼ်ႉၼႃႇ တီႈၵွင်ဝႃႈ သူၼ်ၼႆႉ သူၼ်သၢၼ်ဝႆႉ သဵင်ႈသဵင်ႈၼၼ်ႉၼႃႇမႆႈ။ ဢေႃႈ မဵဝ်းၶႃၽူဝ်မေးမီးၼႃႇ ၽိူၼ်ႇၼႆႉ သူပဵၼ်ၵွင်ႈပႅတ်ႈလူၺ်ႈ သမ်ႉပေႃးမီးပဵၼ်သွင်ထၢပ်ႈလူၺ်ႈ။ ၸဝ်ႈၼႃႇ လူင်ၼႆႉ ပဵၼ်ၵႃႈဢီႈသင် ၵႃႈမၢၵ်ႇပၵ်း ၵႃႈၽၵ်းငွႆး ၵႃႈဢႃႇလူး ၵႃႈၽၵ်းမီႇ ၵႃႈထူဝ်ႇလိၼ် ၵႃႈတၢင်းၵိၼ် ၵႃႈသူၼ်ၼမ်ႉ ၵႃႈသူၼ်ႁၢတ်ႇ ႁိူၼ်းၶႃဝႃႈၼၼ်ႉ ၵႃႈႁိူၼ်းၼႆႉ ၵူၼ်းမိူဝ်းသိုဝ်ႉၼႆႉ ဢူဝ်း မီးၼႆႉ ၶိင်းသထေးလူင် သွင်ၵေႃႉၽူဝ်မေးၼႆႉတႄႉ ၵႃႈၼႆႉ ပီႈၼွင်ႉမႃးၸွႆႈသူၼ်ဢွႆႈၼႆႉ သမ်ႉပေႃးၽၼ်းလၢႆဝၼ်းၵေႃႈ သမ်ႉပေႃးဢမ်ႇၸၢင်ႈယဝ်ႉယဝ်ႉ။ ၶႃၼႆႉတႄႉ ဢမ်ႇမီးၵႆႇၼႂ်းလဝ်ႈ ၸိူင်ႉပိူၼ်ႈ တေႃႈတႄႉဝႃႈ ၶႃမီးဝူဝ်း 500 ၵႂၢႆး 500 မႃႉ 500 ၸၢင်ႈဝႆႉတႄႉ ၶႃမီးၵေႃႈ မၼ်းပဵၼ်သထေးသူႇၵျွႆႇဢၼ်ၵေႃႈ မၼ်းၸႂ်ႈ မၼ်းၸႂ်ႈၵျွႆႇလူင် မၼ်းၸႂ်ႈၵျွႆႇဢွၼ်ႇဝႆႉ ၸၢင်ႈတႄႉဢမ်ႇမီး မီးမႃႉ 500 ဝူဝ်း 500 ၵႂၢႆး 500 ပဵၼ်သထေးၽူဝ်မေး ၵျႃႉတႄႉ ၵမ်းၼႆႉယဝ်ႉ ၵမ်းၼႆႉၼႄပၼ် ဢၼ်ပဵၼ်ၼၢင်းမေးၵဝ်ႈ ၽူမ်သႄႈလႄႈ သထေးဝႃႈ လႆႈၸိုဝ်ႈဝႃႈ သူႇၸွႆႈတႄႉၼႃႇ ဝႃႈပီႈပီႈပဵၼ်ၸဝ်ႈသထေးယဝ်ႉ ဢၼ်လႃႇသေၵေႃႈ ၵူႈသူႇထွၵ်ႈ ၵူႈသူႇမျွၵ်ႈၼႃႇ တီႈပဵၼ်မႃး ၸၼ်ဢသၢင်ႇၼၢင်းၽီၵေႃႈ ယၢၼ်သေၶူင်းၸွမ်ၵေႃႈ လွမ်လႅမ်လူင်းထိုင်မိူင်းၵွၼ်း လူင်းမႃးသဝ်းသေ ၼႂ်းဢၼ်ပုမ်လူင် ၼႂ်းဢူင်ႇသထေး ၵႅၼ်ႇလိူဝ်ဢႃးတႄႇတင်ႈၼႆႉ ၼၢႆးသထေးၼၼ်ႉ တွင်ႈလႆႈၸပ်းတွင်ႉပႃးတူမႃးယဝ်ႉ ဝႃႈၵမ်းၼႆႉ။ ပေႃးၸပ်းတွင်ႉပႃးတူလႆႈမႃး 10 လိူၼ်ၼႆႉ ၵိူတ်ႇဢွၵ်ႇမႃး။ ပေႃးၵိူတ်ႇဢွၵ်ႇမႃးၵေႃႈ ပိူဝ်ႈဝႃႈ လုၵ်ႈယိင်းၶႃၼၼ်ႉၼႆႉ ၵျႃႉၼႃႇ ၵမ်းၼႆႉ ႁၢင်ႈၵေႃႈႁၢင်ႈလီလႄႈ ၶႃၽူဝ်မေးၼၼ်ႉ တွင်ႈတၢင်ႇပၼ် ၸိုဝ်ႈဝႃႈ ၼၢင်းဢီႈသင်ဢေႃႈ ပေႃးၼႆၸိုင် တၢင်ႇႁွင်ႉဝႃႈ ၼၢင်းမျႃႉဝတီႇ ဝႃႈ ၼၢင်းမျႃႉဝတီႇဝႃႈ။ ၼၢင်းမျႃႉဝတီႇၼႆႉ ယႂ်ႇမႃးၸွမ်းပီလီ မႃးၸွမ်းလိူၼ်ၸွမ်းဝၼ်းယူႇ ႁဵတ်းၼၼ်ယူႇယဝ်ႉ။ တူဝ်ၵွမ်ႇတူဝ်ၼွႆႉ ႁူဝ်ၼၢင်းတိုၵ်ႉမီးယွႆႈၶိုၼ်ႈယႂ်ႇ ၼႃႈၼၢင်းယိူင်ႈလိူၼ်မႂ်ႇ ၶၢဝ်ဝႆႉသွၼ်ပွၼ်း ဢသၢၵ်ႈဢၢၼ်ႇလူၺ်ႈၼႆႉလႄႈ သတေႇၵေႃးၸႃႇၽၢပ်ႈ ဢၢၼ်ႇတႅင်တူၵ်းသႂ်ႇပီမႃးယဝ်ႉ။ လိူၼ်ၼိုင်ႈ လိူၼ်ၼိုင်ႈ ဝၼ်းၼိုင်ႈ ပီၼိုင်ႈ ႁဵတ်းၼႆၵွႆးၵွႆး ၼင်ႇလီလႄႈ ပီၵွမ်ႇၼင်ႇထွမ်ႇ ပီၶျေႃးၶေႃးၶၢဝ်ႇၵေႃႈ ယႂ်ႇဢလႃးသုင်ထွၼ်မႃးယဝ်ႉ။ ဢသၢၵ်ႈဝၼ်းၼၢင်း ယၢမ်းတႃႇ 2 ပီ 3 ပီ လူမ်လူမ် ပၢၼ်ဢသၢၵ်ႈ ပၢၼ်ယုမ်ႇၵဵင်ႇမႃးလႄႈ တႃႇသႂ်ႇၵွၼ်ႇၵွၼ်ႇ မွၼ်းၸႂ်သထေး သွင်ၶႃလႄႈ သွင်တႃ ပေႃးသႂ်သိူင်ႇႁိူင်း မိူၼ်ပိူင်ၶမ်းၶွင်ၵေႃႈ ပဵၼ်ဢရႁင်ႇႁၢၼ်ဝႃႈ ၼၢင်းမျႃႉဝတီႇၼႆႉ တင်ႈဢဝ်တႄႇမိူဝ်ႈဢသၢၵ်ႈၵိူတ်ႇဝၼ်းၼိုင်ႈမႃး ထၢင်ႇ 2 ၶူပ်ႇ 3 ပီၼႆႉ ၵႃႈမႃးလီလွၼ်ႉလွၼ်ႉ ပေႃႈမႄႈမေႃသင်ႇသွၼ်သုင်းမႃး ဢေႃးဝႃႇတ ဢမ်ႇမႃးပွင်ႇ ဢမ်ႇလႆႈႁွင်ႉ ဢမ်ႇလႆႈႁႆႈ ဢမ်ႇမႃးမႆႈ ဢမ်ႇမႃးလိူတ်ႇ တီႈမိူဝ်ႈၵိူတ်ႇမႃးဝၼ်းၼၼ်ႉ ၼၢင်းဢမ်ႇႁႆႈသေမိူဝ်ႈ မၼ်းၵျႃႉၼႃႇ ပူၼ်ႉသဵင်ႈတီႈလၢႆတႃ ၵၢၼ်သုင်ၵိုၼ်းၼွႆႉၼွႆႉ ပဵၼ်ၸဝ်ႈၽၵ်းပၵ်းၽၵ်းၼွႆႉ ယဝ်ႉ ယႂ်ႇမႃး ယႂ်ႇမႃး 3 ၶူပ်ႇ 4 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ ပေႃးဝႃႈႁဵတ်းၼႆယဝ်ႉ လၢႆးမိုဝ်းဝႃႈသမ်ႉလီၼႃႇ မႄႈၶဝ်သွၼ်ယဵပ်ႉၶူဝ်း သွၼ်ထူဝ်းသိူဝ်ႈ သွၼ်မၼ်းၵူႈမဵဝ်းမဵဝ်း ယဵပ်ႉၶူဝ်းၼႆႉတႄႉ ယဵပ်ႉမိုဝ်းဢဝ်မိူဝ်ႈယၢမ်းၼၼ်ႉ မၼ်းမီးၸၢၵ်ႈ လၢၵ်ႈယဵပ်ႉယၢၵ်ႈယဵပ်ႉၼႆႉ သၢႆတႃၼၢင်းၵေႃႈလီၼႃႇ။ ပေႃးဝႃႈၼၢင်းယဵပ်ႉၶူဝ်းၼႆႉတႄႉ ၼိုင်ႈဝၼ်းၼႆႉ ယဝ်ႉဝႃႈ 14 15 ၸုမ်ႇယူႇၼႆႉ 16 17 ၸုမ်ႇယူႇၼႆႉ ငၢႆႈငၢႆႈ ၸႃႉႁဵတ်းၸၢၵ်ႈလူးၵွၼ်ႇ။ ပိၺ်ႇၺႃႇထရသမၼ်းသမ်ႉလီဢမႆႈ ယႂ်ႇမႃး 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 11 12 မႃး ယႂ်ႇမႃးထႅင်ႈဢိတ်း 13 ယႂ်ႇမႃးထႅင်ႈဢိတ်း 14 ယႂ်ႇမႃးထႅင်ႈဢိတ်း 15 ယႂ်ႇမႃးထႅင်ႈဢိတ်း 16 ယႂ်ႇမႃးထႅင်ႈဢိတ်း 17 မႄႈၶဝ်တၢႆယဝ်ႉ မႄႈၶဝ်တၢႆယဝ်ႉ ၵမ်းၼႆႉ မိူဝ်ႈမႄႈၶဝ်တေတၢႆၼၼ်ႉ ၸင်ႇလၢတ်ႈပၼ်လုၵ်ႈယိင်းမၼ်းဝႃႈ ဝႃႈၵႃႈတေႃႇၵႂၢမ်းၼၢင်းယိင်း ၶိင်းၵႂၢမ်းလဝ်ႈ ၶျေႃးၶေႃးပႃးသွႆး ၸူဝ်ႈႁၢင်ႈၽိုၼ်ၶူဝ်းၵႅၼ်ႇႁၢၼ်ဝႃႈ ဝၢႆးၵဝ်တၢႆယဝ်ႉ ယႃႇပေပႅတ်ႈပႅၵ်ႉသၢၼ်မႂ်းၼၢင်း ယႃႇပေၸၢႆႇၽူဝ်းၸၢႆႇၽႃႈ ပူၼ်ႉသဵင်ႈတီႈလႆႈ တၢၼ်ႇၵူႈလႆႈသုမ်းငိုၼ်း ဢၼ်လႂ်ၵေႃႈ ၼၢင်းၵဝ်ၸဵမ်ၸႃး ၵႃႈဝၼ်းလိုၼ်းၸူဝ်ႈၼႃႈ ယႃႇပေဝၢဝ်းၶူဝ်းသွႆး ၸူဝ်ႈပႃႈၶေႃးလေႃး ပႃးမဵဝ်းသႅင်လိူင်လႅင် လဵၼ်းလၢႆးၵႆႉ ၵူၼ်းၸၢႆးလႄႈၽၢၵ်ႇ လုၵ်ႈမႄႈ လုၵ်ႈမႄႈ ၶဝ်ၵၼ်ႁဵတ်းတႄႉႁဵတ်းဝႃႈ လႆႈမၢၵ်ႇတႃထၢၼ် ပေႃးမႅၼ်ႈထိုင်လႆႈၸပ်းၶႅၼ်း မီးမႃးတေႃႇတေႃႇတၢၼ်ႇတၢၼ်ႇ တႅၵ်ႇသၢၼ်သမ်ႉၵႂႃႇၽၢၵ်ႇၸူး မဵဝ်းႁူမ်ႈလႆႈလွင်ႈၼႆႉ ယႃႇပေပွင် ႁဝ်းဝႃႈမီးၵေႃႈ မေႃၵိၼ်မေႃသဝ်း ႁိူၼ်းႁဝ်းၵေႃႈ ႁဵတ်းဝႃႈၵေႃႈ ပေႃႈသူလႃးလႃး ယႃႇမီးမွင်ၵဵတ်ႇၼႃႇၶွင် ႁဵတ်းၵေႃႈ ပေႃႈသူယူႇ ဢွင်ႇဢွင်ႇ ဢွင်ႇလီယဝ်ႉ လုၵ်ႈယိင်းဢွၼ်ႇၵဝ်ႇ မႄႈၶမ်းဢွၼ်ႇၸႂ်ယိူဝ်ႈမႄႈ ၵဝ်ဝႃႈတႄႉ တေတၢႆယၢၼ်ၼၢင်းယဝ်ႉ ၵဝ်ဝႃႈတႄႉ တေတၢႆယၢၼ်ၼၢင်းယဝ်ႉ ဝႃႈတီႈပၢၼ်ပၢင်သႅင်သႂ် ၵဝ်မႄႈတႄႉ ၶိုဝ်းတေမီးၸႂ်လွႆးလွႆး ၵေႃႈၼေႃႈ တေယၢၼ်သေတွႆႇၼွႆႉၼႃႈၼွၼ်းၶွင် ၼႃႈလဝ်ႈၶွင် ယၢင်းပႄႉၸေႇၶျႃႇ ၵဝ်မႄႈတႄႉ ဢၼိၵ်ႉၸၶၼ်ႇထႃႇယဝ်ႉ။ ၵွႆးၵႃႈ ပေႃးဢူႈသူ ဢဝ်ဢူႈသေ ဢမ်ႇၸႂ်ႈ ၵွႆးၵႃႈ ပေႃးဢူႈသူ ဢဝ်မႄႈသေ ပေႃးဝႃႈၼႆၸိုင် မႂ်းၸိုင် သတိဝီႇရိယ ၶူဝ်းႁဝ်း ၽၢၼ်ႇတႃႇႁဝ်း ဢုသႃႇႁဝ်း ပီႇၸေးႁဝ်းၸိူဝ်းၼႆႉ တၢၼ်ႇသိမ်းၵေႃႈသိမ်း တၢၼ်ႇဝႆႉၵေႃႈဝႆႉ ပေႃးဢူႈသူ ဢဝ်မႄႈသေ ပေႃးၼႆတႄႉ မၼ်းၼမ်လႆႈလွင်ႈၶလႃႇ တေလႆႈမႃးယႃႉ ဢဝ်ပီႇၸေးၼႃႈႁိူၼ်းလူးထႃႇယႃႉ ပေႃႈမႄႈမႂ်ႇသူၼၼ်ႉ ၽႅဝ်မႃး ၵေႃႈပၼ်သတိလုၵ်ႈၵဝ်ၵူႈၼႂ်ၶမ်ႈဝၼ်းၵႃႈ လုၵ်ႈယိင်းမႄႈ လုၵ်ႈယိင်းမႄႈ ၵဝ်တႄႉ တေဢၼိၵ်ႉၸၵမ်ႇတြႃး ပႅတ်ႈမႂ်းယဝ်ႉ လုၵ်ႈယိင်းဢိူၺ်း။ လုၵ်ႈယိင်းယႃႇပေငိူဝ်ႈၼႃႈ၊ လုၵ်ႈယိင်းယႃႇပေငိူဝ်ႈ လုၵ်ႈယိင်းၼႃႈ။ မီးငိုၼ်းမီးၶမ်း ယႃႇပၼ်မၢဝ်ႇၼႃႈ၊ မီးငိုၼ်းမီးၶမ်း ယႃႇၽၢၵ်ႇၵူၼ်းၸၢႆးၼႃႈ၊ မီးငိုၼ်းမီးၶမ်း ယႃႇပေပၼ်ပိူၼ်ႈၼႃႈ လုၵ်ႈယိင်းဢိူၺ်းမႄႈ။ ၵွႆးၵႃႈ ၶႅၵ်ႇၸဝ်ႈၸဝ်ႈမႃးၵေႃႈ လုၵ်ႈယိင်းၵဝ် လုမ်းလႃးလီလီ ပရိဝတ်ႉ ၼမ်ႉၵတ်းၼမ်ႉဢုၼ်ႇၼႃႈ။ ၶတ်းၸႂ်ၵျူဝ်းၵျႃး တၵ်ႉၶႅၵ်ႇတၵ်ႉၼိူဝ်ႈ ယႃႇဝႆႉၸႂ်ငိူဝ်ႈ ယႃႇဝႆႉၸႂ်ငဝ် လုၵ်ႈယိင်းၵဝ် ယႃႇပေၸွၵ်းၶႅၵ်ႇသေၵမ်း၊ ယႃႇပေၵူဝ်ၶႅၵ်ႇသေၵမ်း မႄႈဝႃႈ။ ၶႅၵ်ႇၶိုၼ်ႈႁိူၼ်းမႃးၼႆႉၵေႃႈ တႃႇၶျႃႉတႃႇၼႃႇ တၢင်ႇတီႈသီႇလႅၼ် ပဵၼ်ၶိုၼ်ႈႁိူၼ်းမႃးၼႆႉၵေႃႈ ပိူၼ်ႈလၢၵ်ႈသိုဝ်ႇတီႈၼင်ႈတီႈၼွၼ်း မႄႈ ပိူၼ်ႈၼွၼ်းၵေႃႈ ပိူၼ်ႈတေၼင်ႈ ပေႃးပိူၼ်ႈမႃးၼင်ႈယဝ်ႉၼႆၵေႃႈ ႁဵတ်းၼမ်ႉသၢႆးယႃႈယိုဝ်းလႄႈ ၼမ်ႉလႃႈၼမ်ႉဝၢၼ်ၼမ်ႉၶူမ်ဢွၼ်ႇၼႆႉ ၸူမ်းၸူမ်းႁူမ်ႁူမ် ပိူၼ်ႈတၵ်ႉပိူၼ်ႈ ယူႇလႂ်ၵိၼ်လႂ် ယူႇလီၵိၼ်ဝႃႈ ငၢမ်းၶျၢမ်းၶျၢတ်ႈ တီႈၵႃႈလႂ်တေမိူဝ်းလႂ် ဝူၼ်ႉဝႃႈၼႆ လုၵ်ႈဢိူၺ်းမႄႈ ယႃႇပေႁဵတ်းလုၵ်ႈငိူဝ်ႈလုၵ်ႈငႃႉသေၵမ်း ပိူၼ်ႈၶႃႈၶႃႈၶိုၼ်းမႃး ပႆပႆလူင်းႁိူၼ်းၵႂႃႇ ယႃႇပေႁဵတ်းသေၵမ်း ယႃႇပေႁဵတ်းသေၵမ်း လုၵ်ႈဢိူၺ်း။ ပိူၼ်ႈဝႃႈ လုၵ်ႈဢမ်ႇလၵ်ႉ လုၵ်ႈဢမ်ႇလႅမ် ၼႆတႄႉ မႄႈထႅမ်ပၼ်သၽေႃးလုၵ်ႈၵဝ် ပေႃးပွင်ႇပွင်ႇၸႂ်ၸႂ် ၵူၼ်းၵႃႈလႂ်ၵေႃႈ ယဝ်ႉၶိုၼ်းမႃး ယႃႇပေဝႃႈ ၶႅၵ်ႇယွၵ်ႇ ၶႅၵ်ႇယၵ်ႉ ၶႅၵ်ႇပႅၼ်ႈလၢႆ ၶႅၵ်ႇၵႃႉ ၶႅၵ်ႇၶၢႆ ၶႅၵ်ႇႁီသင်ၵေႃႈဢမ်ႇႁူႉ။ ၵမ်းၵမ်းမႃး ၵိၼ်ၶဝ်ႈသူႈၶဝ်ႈၵေႃႈ ယႃႇပေဝႃႈသေၵမ်း ဝႆႉၸႂ်ၸီႇၼႃႇ သတ်ႉထႃႇတြႃး ၶႅၵ်ႇၵႃႈလႂ်မႃးၵေႃႈ လဵင်ႉလီလီ လုၵ်ႈဢိူၺ်းမႄႈ လဵင်ႉလီဢိူၺ်းမႄႈ။ ၵဝ်မႄႈတေတၢႆပႅတ်ႈမႃးယဝ်ႉ မႂ်းလႆႈပုတ်ႈဢဝ်ၼႃႈႁိူၼ်းတႃယေးၵဝ် သိင်ႇသိင်ႇဢဝ် လုၵ်ႈဢိူၺ်း လုၵ်ႈဝႃႈၼႆ ႁၢင်ႈမၼ်းႁေလႄႈ ၵမ်းၼႆႉ လုၵ်ႈယိင်းဢွၼ်ႇမၼ်းၵေႃႈ သမ်ႉပေႃးၸဵတ်းၼမ်ႉႁူၼမ်ႉတႃ ႁႆႈယူႇၸွမ်းမႄႈၶဝ်ယဝ်ႉဢႃႈ။ ၼၢင်းႁႆႈၵေႃႈဝႃႈ ငွႆး ငွႆး ၵိုတ်းသေလုၵ်ႈယိင်းၵွႆလႄႈ ပေႃးဢွၵ်ႇၽႃႈမႃး ပေႃးဢွၵ်ႇၽႃႈပီတႃဝႃႈ ဝၢႆးဢၼ်မႄႈတၢႆၵႂႃႇသေ သမ်ႉၵိုတ်းလုၵ်ႈယိင်းၵွႆလဵဝ်ၵွႆ ပေႃႈတႄႉၵေႃႈ ပိူဝ်ႈပဵၼ်ၵွႆထႃႈၵွၼ်ႇၸၢႆး ဢၼ်ၵၢၼ်ႁိူၼ်းၵၢၼ်ယေး ၵိုတ်းၸၼ်ၵိုတ်းၵိုတ်းဢသေ တူဝ်ၵူမ်ႈဢွၼ်ႇပၼ်ႁႆႈလုၵ်ႈမႄႈၵွႆဢဝ် လုၵ်ႈဢိူၺ်း လုၵ်ႈၸၢႆးဢိူၺ်း မူႇဢိူၺ်း ပေႃးမႂ်းတေဢဝ်ၸဝ်ႈၽူဝ်ၵေႃႈ တူၺ်းၵူၼ်းၸၢႆးလီလီ ႁႂ်ႈၸွင်ႇၵွႆဢဝ်ၼႃႈ။ ၵႃႈၼႃႈမႃးတႃႁဝ်း တၢင်းလၢတ်ႈတၢင်းၸႃၵေႃႈ ထုၵ်ႇၸႂ် ယႅၵ်ႉၵူၺ်းမိူဝ်ႈလႂ်ၵေႃႈ ဢမ်ႇလိုမ်းႁဝ်း ၸွင်ႇၵွႆဢဝ်ၵေႃႉၼၼ်ႉၼႃႈ လုၵ်ႈဢိူၺ်း လုၵ်ႈ ၸၢင်ႈႁႂ်ႈႁိုဝ်။ ပေႃးႁဝ်းၵိုင်ႉၵၢင်ႉႁၼ်ၼေႃႈ ၵိုင်ႉၵၢင်ႉၸိူၵ်ႈ ယႃႇပေဢဝ်မၢၵ်ႇတႃမိူၵ်ႈ ႁဵတ်းႁႅင်းၼႃႇလုၵ်ႈၼႃႇ။ ပေႃးၵိုင်ႉၵၢင်ႉႁႃႉ ၵိုင်ႉၵၢင်ႉပႅင်းၼႃႇတႄႉ မၼ်းလႆႈလုၵ်ႈဢိူဝ်ႈလုၵ်ႈ။ မၼ်းၵႆႉမႃးပၼ်မႆႈႁင်းႁဝ်း မႂ်းႁူႉ။ ၵူၼ်းၸၢႆးၼႆႉ ၵူၼ်းၸၢႆးတူဝ်မၼ်းတႄႉ လဝ်ႈၸႂ်မၼ်းသမ်ႉလဝ်ႈ မႂ်းဝႃႈ။ ၵူၼ်းၸၢႆးၼႆႉ တူဝ်မၼ်းလဝ်ႈၵေႃႈ ၸႂ်မၼ်းၵႆႉၵူတ်ႉ မႃး ၸၢင်ႈႁဵတ်းႁိုဝ်ဢိတ်း။ မၢင်ၵေႃႉၼႆႉ မၼ်းၶႂ်ႈမႃးၶူတ်ႉတီႈၸေးႁဝ်း မၢင်ၵေႃႉမၼ်းၶႂ်ႈမႃးၵဝ်းႁဝ်း လူႉပၢၼ်သၢဝ်။ ၸိူဝ်းၼႆႉတႄႉ ယႃႇပေပွင်ၸွမ်းၶဝ်သေၵမ်း။ ပေႃးတေဢဝ်ၵေႃႈ ႁူႉဢဝ် ၵေႃႉဢၼ်မီး လွင်ႈႁႃငိုၼ်းႁႃၶမ်း ႁႃမေႃဢိတ်းၼိုင်ႈ။ တူႉလူႉသုၼ်မႆႈႁဝ်း မီးလုၵ်ႈၵေႃႈ ပေႃးပဵၼ်ၵေႃႉ ဢေႇၵၼ်ႇတ မွင်ၵျေႃႇၼႆႉဢေႃႈ။ ထၢင်ႇလီလူး ဢၢႆႈၼႆႉတႄႉ။ ပေႃးလွင်ႈလႆႈဢုပ်ႇမႄႈယိင်း မႄႈယိင်းပေႃးၶႂ်ႈၸပ်းၼၢဝ် ပေႃးလႆႈဢုပ်ႇသၢဝ် သၢဝ်ၶႂ်ႈၸပ်း သၢဝ်ၶႂ်ႈၸပ်းၶႃႈၼၼ်ႉၼႃႇတႄႉ။ ငၢႆႈငၢႆႈ ဢၢႆႈၼႆႉတႄႉ ပေႃးဝၢင်းလႆႈဢုပ်ႇမႄႈႁိူၼ်း မႄႈႁိူၼ်းပေႃးဢမ်ႇလုၵ်ႉပၢႆႈ ပေႃးလႆႈဢုပ်ႇမႄႈမၢႆႈ ပေႃးလႆႈႁွမ် ပေႃးလိုမ်းပႅတ်ႈၽူဝ်တၢႆၼင်ႇဢႃႈ။ ငၢႆႈ ဢၢႆႈႁၢင်ႈလီလူး ဢေႇၵၼ်ႇတ မွင်ၵျေႃႇမႃးၼႆႉ ဢၢႆႈသၢင်ႇတေႃႇၼႆႉၵေႃႈၼႃႇ ၼႃႈၵူမ်ႈၵႂၢင်ႈဝႆႉ သီၶျူပ်းလႅင်ၸွင်ႇ ၼႃႈၽႃႇဝတ်ႉၵၢင်သဵဝ်ႈၼႆႉ ၵူၼ်းႁၢင်ႈမႄႈတႄႉ ဢမ်ႇၸႂ်ႈပဵၼ်ၵူၼ်းႁၢင်ႈၼႃးၼႆၵေႃႈ ပေႃးပႆတၢင်းတႆး လီႁၵ်ႉပႆၵေႃႈၼေႃႈ မၼ်းယႂ်ႇပီးပၵ်ႉလူး မၼ်းယႂ်ႇႁၢင်ႈလီဝႆႉၼႃႇ။ ဢၢႆႈၼႆႉ ယႃႇထၢင်ႇၶဵဝ်လႄႈ ဢသၢၵ်ႈလႆႈ 18 ၼႆၼႃႇ ပၼ်ၵၢၼ်လၢႆလၢႆ ပေႃးပိူၼ်ႈပၼ် ထၢမ်ပၼ်ငိုၼ်းမၼ်းၵေႃႈ ဢေႃႈ ယႃႇဢေႈၼွင်ႉဢိူၺ် ယႃႇဢေႈၼွင်ႉဢိူၺ် ပီႈဝႃႈ ဢေႃႈ ဢဝ်ငိုၼ်းၶႃႈလႄႈပီႈ ဢဝ်ငိုၼ်းၶႃႈလႄႈပီႈ ႁဵတ်းပၼ်ၵၢၼ်သူၼ်ဢွႆႈၸိူဝ်းၼႆႉၼႃႇၼေႃႈ မိူဝ်းၸွႆႈပၼ်ၵၢၼ်လွင်းသူၼ်မွၵ်ႇသူၼ်မႂ်ၸိူဝ်းၼႆႉၼႃႇ ႁဵတ်းၵၢၼ်ဢၼ်လႂ်ၵေႃႈ ဢမ်ႇပဵၼ်ၼိုင်ႈၶႆႈၵၼ်လူး ၵၢၼ်ၵူႈမဵဝ်းမဵဝ်းၵႂႃႇ ဢေႃႈ လႆႈဢႃႈ ဢေႈၼွင်ႉ လႆႈဢေႈၼွင်ႉ ဢူဝ်ႈ ယႃႇဝႃႈၶႃႈ ဢၼ်ၼႃႇ ပီႈႁဝ်းၶဝ် ဢဝ်ငိုၼ်းၶႃႈလႄႈ ဢဝ်ငိုၼ်းၶႃႈလႄႈ မႃးၸွႆႈႁဝ်းၶႃႈတင်းဝၼ်း ဢဝ်ငိုၼ်းႁႂ်ႈၶႃႈလူး ဢေႃႈ ဢဝ်ပီႈဝႃႈ ၵူၼ်းယူႇဝၢၼ်ႈၼႃးလဵဝ်ၵၼ်ၼႆႉ မဵဝ်းပိူၼ်ႈၸွႆႈၵၼ် မဵဝ်းပိူၼ်ႈၸွႆႈၵၼ် မိူဝ်ႈၸွႆႈလၢႆၵေႃႈမီးၵႃႈ မိူဝ်ႈဢမ်ႇၸွႆႈလၢႆၵေႃႈမီးၵႃႈၼၢင်း ၸၢင်ႈပဵၼ်သင် ၸၢင်ႈပဵၼ်သင် ပီႈသူၼႆႉ လေႃးၽၼႆႉတႄႉ ဢမ်ႇပေႃးထၢၼ်ႇယႂ်ႇၵႃႈႁိုဝ်ၵေႃႈ ပီႈသူၼႆႉတႄႉ လႆႈႁဵတ်းၵၢၼ်ၸွႆႈပီႈၼွင်ႉ ၼႂ်းဝၢၼ်ႈၼႂ်းသူၼ်ၼႆႉတႄႉ ပီႈၸူမ်းတၢၼ်ႇၼႆႉယဝ်ႉ လႆႈၵိၼ်ၶဝ်ႈၵမ်းၼိုင်ႈၵေႃႈ ပီႈၸူမ်းယဝ်ႉ လႆႈၵိၼ်ၼမ်ႉၵမ်းၵေႃႈ ပီႈၸူမ်းယဝ်ႉ ၵူၺ်းၵႃႈ တွၼ်ႈတႃႇတေဝႃႈငိုၼ်းဝႃႈငၢၼ်းဝႃႈၼႆတႄႉ ပေႃးလၢတ်ႈၵေႃႈလၢတ်ႈပဵၼ်ၸၢင်ႈ ၵိၼ်ၸၢင်ႈႁူႉ ၵိၼ်ၸၢင်ႈလုမ်းလုမ်းၵႂႃႇ ပေႃးၸွႆႈၵၼ်ၵေႃႈ ၸွႆႈလုမ်းလုမ်းၵႂႃႇ ယႃႇမႆႈၸႂ်ၼႃႇ ပီႈၸွႆႈၵူၺ်း ပီႈၸွႆႈၵူၺ်း ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ ႁိုင်ႁိုင်ၼၢၼ်းၼၢၼ်း ၵႆႉမႃးၸွႆႈ မၢင်ပွၵ်ႈၵေႃႈမႃးၵူၼ်းလွင်းသူၼ်ဢွႆႈ မၢင်ပွၵ်ႈၵေႃႈမႃးၸွႆႈႁူတ်းသူၼ်ၽၵ်း မေႃႇလႃႇထုၵ်ႇ မေႃႇလႃႇပၢၼ်း မၢင်ပွၵ်ႈၵေႃႈမႃးၸွႆႈသူၼ်ၵူၺ်ႈ ဢၼ်ၶပ်ႉဝႆႉပဵၼ်တၢၼ်း ပဵၼ်တၢၼ်းၼႆၼၼ်ႉ ဝတ်ႉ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 ၵႃႈမႆႈ ယႃႇ ပီႈႁိသၢမ်ပႆႇယႃႇၵေႃႈ ၵႆႉၶဵၼ်ၶေႃႈၸိူဝ်းသၢဝ်ယဝ်ႉ ၵမ်းၼႆႉ ၶႆႇၶၢဝ်ၼၢင်းလီသထေးဝႃႈ ၼၢင်းၸွႆႈၸႃႉၵွႆ ယႃႇပေၼၼ်ၸႂ် ပဵင်းယၢင်ႈတွၼ်းၼွၼ်းလပ်းၸႂ် ၸပေႃးၽၢၼ်ယၢၼ်ၼႃႇ ယၢၼ်ၵွၼ်းလဝ်ႈၵေႃႈ ဢၢႆႈမေႃသၢဝ် ဢေႇၵၼ်ႇတမွင်ၵျေႃႇယဝ်ႉ။ ၵွႆးဢႃႇၵႃႇ ပေႃးဢဝ်ပီႈၼႆႉတႄႉ ပေႃးဢဝ်ပီႈၼႆႉတႄႉ မၼ်းၵေႃႈၵူၼ်းသူပ်းလီသဵင်ဝၢၼ် ႁဵတ်းၵၢၼ်ၵေႃႈတၼ်း ႁဝ်းပၼ်ငိုၼ်းမၼ်းၵေႃႈ သမ်ႉပေႃးဢမ်ႇၶၢမ်ႇဢဝ် မႃးဢဝ်ၸွႆႈၵၢၼ်ႁဝ်းၼႆႉ ဢၼ်လႂ်သေၵေႃႈ ၵႂႃႇပႃးပိူဝ်ႈၸိၼ်ႇၼႃႇ ယႂ်ႇၼႃႇ ပူၼ်ႉသဵင်ႈတီႈသိူဝ်ပျေႃႇ ပေႃးပီႈဢေႇၵၼ်ႇတမွင်ၵျေႃႇၼႆႉ မၼ်းၸႂ်သိုဝ်ႈၸႂ်ယူႇ မဵဝ်းၼႆႉ မဵဝ်းယွတ်ႈၵွၼ်ႇၸႂ် ၶၢႆႁၢတ်ႇၽၢင်ၵူၼ်း တူၺ်းၼႃႈၶၢဝ်ၼူၼ်း ႁဵတ်းႁိုဝ်ၵႂႃႇၼႆႉ ပဵၼ်ၼႃႈႁိူၼ်းမူၼ်ႈ ႁေး ၼႃႈၼႆႉ ၶႂ်ႈလႆႈၵၼ်တႃႉမွင်ၵျေႃႇၵမ်းၼႆႉ ၵွပ်ႈပိူဝ်ႈႁၢင်ႈလီလူး ႁိုဝ်ၸၢင်ႈဝၢင်းၵေႃႈၼႃႇ ႁဵတ်းၼႆယဝ်ႉ ၵမ်းၼႆႉ မၼ်းၵေႃႈၵႆႉမႃးၸွႆႈၵၢၼ်ယူႇၵူႈဝၼ်း ၵူႈဝၼ်းၼႃႇ ၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ဢူႈၶဝ်ၵေႃႈၸၢင်ႈဢဝ်ၽူဝ်တႄႉ ၵမ်းၼႆႉ ၸၢင်ႈဢဝ်ၽူဝ် ၶႂၢင်ႉမၼ်းမႃးယဝ်ႉ လုၵ်ႈယိင်း မႃး မႃးၼႆႉလူး။ ႁိုဝ်ၶႃႈပေႃႈ ႁိုဝ်ၶႃႈပေႃႈ။ ယႃႇပေလဵၼ်ႈၵူလၢႆး ၵႂၢႆးၵေႃႈမီးၽႂ် ႁူဝ်ဝူဝ်းၵေႃႈမီးၽႂ်လိုပ်ႈ မႃႉၵေႃႈမီးၽႂ်ဢဝ် ပေႃးလႆႈၸႂ်ယႂ်ႇၵဝ်တႄႉၵေႃႈ ႁိုဝ်ၼႃႇ မူႇမၢင်ပွၵ်ႈၼႆႉ မႂ်းသမ်ႉၵုမ်ႇၵၢၼ်ႁိူၼ်းၵၢၼ်ယေးၵူၺ်း ၵၢၼ်ၵေႃႈႁဵတ်းပေႃးဢမ်ႇၸေး ပေႃးဢမ်ႇၸွတ်ႇဢႃႈ လွမ်တူၺ်း ႁဵတ်းတႄႉႁဵတ်းဝႃႈ ပေႃးၵႂႃႇပႃးႁွင်ႇႁၢင်ႈ လုတ်ႈတၢင်းၸၢၼ်း ၵႂႃႇတၢင်းၸၢၼ်း လုတ်ႈတၢင်းတူၵ်း ဢွၵ်ႇတၢင်းတူၵ်း လုတ်ႈတၢင်းဢွၵ်ႇ ပေႃးၵႂႃႇႁူတ်းသူၼ်မွၵ်ႇၵေႃႈ သမ်ႉလုတ်ႈသူၼ်ဢလူးဢႃႈ။ ၼႆတႄႉ ၵဝ်သိၵူႈတူၺ်း ပေႃးမီးလုၵ်ႈၶူၺ်တႄႉ ၶႅၼ်းၼႆၼႃႇ ယူဝ်းမႃးဝႃႈ ဢပျႃႉ ယူဝ်းမႃးဝႃႈ လုၵ်ႈယိင်းဢေး ပတ်ႉၽူဝ်ဢမေႃႈ ယူဝ်းမႃးဢမ်ႇႁတ်း ထၢမ်ၵဝ်လႄႈ ၵဝ်လူဝ်ႇထၢမ်မႃး ၼႆမႃး လီဝၢင်းၽူဝ် ဢူဝ်ႈ ဝၢင်းၽူဝ်ဢေး ဢၼ်ၵဝ်တႄႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈဢမ်ႇဢဝ်မေးယဝ်ႉ ၵဝ်ၵေႃႈထဝ်ႈလူး မႂ်းဝႃႈ ၸႂ်ယႂ်ႇမႂ်းလုၵ်ႈၵွႆးယဝ်ႉ ဢသၢၵ်ႈ 17 ႁဵတ်းႁိုဝ်ၵေႃႈ တႃႇပိူၼ်ႈတေဢမ်ႇႁၵ်ႉမႂ်းၵေႃႈ မၼ်းမီးဢႃႈ။ ၵွႆးၵႃႈ မႂ်းၼႆႉ မႂ်းၶႂ်ႈလႆႈပဵၼ်ၽႂ်ဢႃႈ လၢတ်ႈပၼ်ၵဝ်ဢိတ်းၼိုင်ႈလူး။ ပေႃးၵဝ်ႁူႉယဝ်ႉတႄႉ တၼ်းဢဝ်ၵေႃႈလူဝ်ႇဢဝ် ဢမ်ႇတၼ်းဢဝ်ၵေႃႈ ၵဝ်တေတူၺ်းၸွမ်းသၽေႃးမၼ်း။ ဢေႃႈ ဢၼ်ၼၼ်ႉတႄႉၵေႃႈ ၶႃႈလုၵ်ႈႁဝ်းၶဝ် ဢၼ်ၼၼ်ႉ ၶျၢမ်းသႃႇပေႃႈၶဝ်ဝႃႈ ပေႃႈၵေႃႈ ၵဝ်ပေႃးဝႃႈထၢမ်ၶႃႈ ၶႃႈၵေႃႈလႆႈလၢတ်ႈသိုဝ်ႈသိုဝ်ႈၶႃႈ။ ဢၼ်ၶႃႈတူၺ်းၼႂ်းႁၢင်ႈသၢင်ႇတေႃႇၼႆႉတႄႉ မီးဢေႇၵၼ်ႇတမွင်ၵျေႃႇ ပိၼ်ႈၵႆႉမႃးၸွႆႈၵၢၼ်ႁဝ်းဝႆႉၶႃႈယဝ်ႉ ပေႃႈဢိူၺ်း ပေႃႈ။ ပေႃးၵဵဝ်ႇၵေႃႈ ၸႂ်ႉမႃးထၢမ်။ ပေႃးၵဵဝ်ႇၵေႃႈ လူဝ်ႇၸႂ်ႉမႃးထၢမ်။ ပေႃးၼိုင်ႈၵေႃႈၼိုင်ႈ ပေႃးသွင်ၵေႃႈသွင် ပေႃးသၢမ်ၵေႃႈသၢမ် ၼႆၼႃႇ။ ၵွၼ်း ၽိူဝ်ႇၼွၼ်းတြႃးၼင်ႈၼႆႉ ၽိူဝ်ႇၼင်ႈဢဝ် ၽိူဝ်ႇတိဝ်ႈတႃႉၵွၼ်းၼႆႉႁိုဝ် ပေႃးဝႃႈ ၵမ်း ၽိူဝ်ႇၵွၼ်းတႃႉႁၢပ်ႇၼႆႉႁိုဝ် ၽိူဝ်ႇယၢပ်ႇတႃႉတၢႆၼႆႉၼႃႇ ပေႃးဝႃႈ ပေႃးဢဝ်ၽူဝ်ယၢႆပိူၼ်ႈ မႃးႁူႉၵၢၼ်ႁိူၼ်းၵၢၼ်ယေးၼမ်ၼႃႇလူး။ ဝူဝ်းမႃး မႃးဢမ်ႇတဝ်ႈ ယၢပ်ႇၼႃႇ ဢဝ် ၶႂ်ႈလႆႈဢေႇၵၼ်ႇတ မွင်ၵျေႃႇၵေႃႈ ပွင်တၢၼ်ႇသၢင်ႇတေႃႇတီႈမႂ်း ၶိုဝ်းႁၵ်ႉၵၼ်ယူႇႁႃႉ။ တၢင်းႁၵ်ႉတႄႉၵေႃႈ ဝႆႉသေၼၼ်ႉၶႃႈ၊ မီးတႃႁဵတ်းလႆႈႁၼ်ၵူၺ်းၵေႃႈၶႃႈ ပေႃႈဢိူၺ်း၊ တႃဢုပ်ႇတႃၵဝ်းလႆႈသမ်ႉ ပေႃးပႆၶိူဝ်းၸူႉၶိူဝ်းၸူႉတႄႉၵေႃႈ မီးၵေႃႈၶႃႈ။ ဢမ်ႇမီးၼင်ႇႁိုဝ်တေမီး။ မၢၵ်ႇၼဝ်ႈၵေႃႈ ၼွၼ်လူႇၸီႉ၊ ၵႂၢမ်းမီးၵေႃႈ လူဝ်ႇလႆႈလၢတ်ႈႁႃ။ ၵူၼ်းႁဝ်းၼႆႉ လွင်ႈႁၵ်ႉၵၼ်ၼႆႉ မီးတီႈမၢၵ်ႇတႃဢၼ်တၢင်းဢႃႈမႃး။ ၸင်ႇႁဵတ်းႁိုဝ် ပေႃးမၢၵ်ႇတႃၵႂႃႇယဝ်ႉ သူပ်းဢမ်ႇပတ်ႉ။ ပေႃးမၢၵ်ႇတႃဝတ်ႉယဝ်ႉ သူပ်းသမ်ႉၸွႆး။ ပေႃးလႆႈၸႂ်ယဝ်ႉ မၢၵ်ႇတႃၵွႆးၵေႃႈ ဢမ်ႇပဵၼ်လွင်ႈၵဝ်။ သူပ်းႁဝ်းၵေႃႈ လူဝ်ႇယွင်ႈၸွမ်းသၽႃႇဝၼၼ်ႉၼႃႇ။ ပေႃးဝႃႈတႃႁဝ်းမီးယဝ်ႉ မႂ်းဝႃႈၸႂ်ႈ။ ပေႃးတႃတူၺ်းလၢႆလၢႆ ၶႂ်ႈပေႃးတၢႆၵေႃႈ ၽႂ်လႆႈႁတ်းဢုပ်ႇႁဝ်းလႃႇ မႂ်းဝႃႈ။ မိူဝ်ႈလဵဝ်ၼႆႉတႄႉ ဢဝ်သူပ်းႁဝ်းလၢတ်ႈတေႃႇပိူၼ်ႈ တၢၼ်ႇလႂ်ၵေႃႈလႆႈ။ ပေႃးမၢၵ်ႇတႃႁဝ်း ဝႃႈသမ်ႉၸွမ်းၵူၼ်းၸၢႆးဢိတ်းၵေႃႈ ပိူၼ်ႈသမ်ႉၶႂ်ႈႁတ်းဢုပ်ႇၵေႃႈ။ မၼ်းၵႆႉမႃးၸွႆႈၵၢၼ်ႁိူၼ်းႁဝ်း ၵႅမ်ႇၸႂ်ႁႃႉ ဢၢႆႈၼႆႉဢႃႈ။ မႃး ၵူႈဝၼ်းယဝ်ႉလႃႈ ၽေးၵေးၸူး ၸဝ်ႈငၢမ်းမေႃပီႇတႃႇ ဢၼ်မႃးၵႆႉၸွႆႈသူၼ်မွၵ်ႇသူၼ်ဢွႆႈ ၸိူဝ်းၼႆႉ ပဵၼ်ပီႈတုၵ်ႉၶ ပဵၼ်ပီႈ ဢေႇၵၼ်ႇတမွင်ၵျေႃႇလႄႈ တႄႉၼႃႇဝႃႈ ၸီႇၶျႃႇႁိုဝ်ၸၢင်ႈ တိင်ႇလွႆး မၢင်ပွၵ်ႈၵေႃႈ ၸွႆႈၶၢႆၽၵ်းၼွႆႉ မၢင်ပွၵ်ႈၼႆႉၵေႃႈ ပၢႆၸွႆႈၶၢႆထႅင်ႈၽၵ်းၼွႆႉ ဢၼ်ၵႆႉမႃးၸွႆႈမိၼ်ၵေႃႈလဵဝ် မီးထႅင်ႈမၼ်းၵေႃႈလဵဝ်ၵွႆး ဢၼ်ၵႆႉမႃးၸွႆႈမၼ်းသမ်ႉ မီးၵေႃႈလဵဝ်ၵွႆး။ ပေႃးမီးမၼ်းၵွႆးၵေႃႈ လၢတ်ႈႁႃၵၼ်လွႆးလွႆး မႃး 3 ဝၼ်း 4 ဝၼ်း ႁႂ်ႈႁူႉ။ ၸူႉၼႆႉ ဢမ်ႇလူဝ်ႇၸူႉၵၼ်ႁိုင်မႃးႁူႉ။ ပေႃးၸူႉၵၼ်ႁိုင်ၼႆ မၼ်းသႃႇၼႃႇ၊ ပေႃးၸူႉၵၼ်တေႃႇပေႃးမႃးၼႆ မၼ်းလႆႈသႂ်ႇ မီးသီႇယၢင်ႇ မၼ်းလႆႈ လႆႈ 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 ယႃႇပေၸူႉႁိုင်ၵမ်း။ ဢေႇၵၼ်ႇတမွင်ၵျေႃႇ သမ်ႉပဵၵ်ႉမႃးလႄႈၵေႃႈ ပေႃးမႃးပေႃးၼႆတႄႉ မႃးၸွႆႈၵၼ်ၼေႃႈ။ ပေႃးတေမိူဝ်းမႃးၵေႃႈမိူဝ်း ပီႈၵၼ်ႇတမွင်ၵျေႃႇ ပီႈၵၼ်ႇတမွင်ၵျေႃႇ ဢဝ်ငိုၼ်းၼႄၶႃႈလႄႈ ဢဝ်ငိုၼ်းၼႄၶႃႈလႄႈ။ ဢေႃႈ ပီႈဢမ်ႇဢဝ် ပီႈဢမ်ႇဢဝ် ပီႈမႃးၸွႆႈလၢႆလၢႆၵွႆးလူင် ႁဝ်းၶႃႈဢၢႆသူၸဝ်ႈယဝ်ႉ ဝၼ်းလႂ်ၵေႃႈမႃးၸွႆႈလႄႈ ဢမ်ႇဢဝ်ငိုၼ်း ဝၼ်းလႂ်ၸွႆႈမႃးၸႂ်ႈ ၸွႆႈႁႂ်ႈလႆႈမိူဝ်းၶိုၼ်းၼႆႉ ဢထၢင်ႇမၢင်ႇၵိူဝ်းပီႈႁဝ်းၶဝ် ၶႂ်ႈလႆႈႁၢင်ႈလႆႈမိူဝ်းၶႃႈလႃႈ၊ ၶႂ်ႈလႆႈၶမ်းႁႃႉတေႃႈ၊ ၶႂ်ႈလႆႈသႅင်ႁႃႉတေႃႈ၊ ၶႂ်ႈလႆႈဝူဝ်း ၶႂ်ႈလႆႈၵႂၢႆးဢႃႈ၊ ၶႂ်ႈလႆႈၸိူင်ႉႁိုဝ်ၶႃႈလႃႈ။ ဢၼ်ၶႃႈဢၢင်ႈၵၢင်ၸႂ်ပီႈႁဝ်းၶဝ် ၶႂ်ႈလႆႈၼၼ်ႉလႃႈ ပၼ်ၼွင်ႉယိင်းလူး၊ လုၵ်ႉတႃႇပေႃးပၼ်ငိုၼ်းၼႆႉ ၸင်ႇဢဝ်ႁႂ်ႈပွၵ်ႈ။ ဢေႃႈ ၸႂ်ႈတႄႉၸႂ်ႈဢေႃႈၼွင်ႉ၊ ပေႃးၼွင်ႉလၢတ်ႈမႃးၸိူင်ႉၼၼ်တႄႉ ပီႈႁူႉဢေႃႈ။ ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉ ၶႂ်ႈလႆႈၼႃႈၵေႃႈ ပီႈဢမ်ႇဝႃႈ၊ ၶႂ်ႈလႆႈၼၼ်ႉၼႃႈၵေႃႈ ပီႈဢမ်ႇဝႃႈ။ သင်ၸိူဝ်ႉသင်ဝႃႈ ၸၢင်ႈပဵၼ်ၽီဝၢင်ႇၵွၼ်းၽူၼ် ဝၢင်ႇလႅတ်ႇၵႅတ်ႇ ဢဝ်လႆႈလႆႈတႄႉ ၶႂ်ႈလႆႈၵွၼ်ႇၸၵွၼ်ႇ သွၼ်ႉတေႃႇၼႃႈၵမ်းလဵဝ် ႁဝ်းၼႆႉ။ ထႃႇၼတႄႉ ၸဝ်ႈဝႃႈၶႃႈၼႃႈ၊ ၶႂ်ႈလႆႈၸိုင် လၢတ်ႈတဵမ်လႆႈၶႃႈလႃႈ၊ ၶႂ်ႈလႆႈယူႇၼႂ်းၸႂ် တေႃႇၽႂ်ၸွမ်းႁူႉဢေႃႈ။ ၼႆလႄႈ ၶႂ်ႈလႆႈယူႇတီႈမိူဝ်ႈဝႃးမိူဝ်ႈသိုၼ်း ပၼ်ငိုၼ်းသမ်ႉ ပေႃးဢမ်ႇဢဝ် ပီႈႁဝ်းၶဝ်ၼႆႉ ဝႆႉၸႂ်လိုၵ်ႉၼႃႇၶႃႈလူး။ ႁဝ်းၶႃႈတႄႉ တၢင်းႁူႉတၼ်းတၢင်းႁၼ်ၵေႇၶႃႈလႄႈ ၵေႃႈယူႇလူၺ်ႈသရေႇ ၵိၼ်လူၺ်ႈသရေႇ ပေႃးပီႈဢမ်ႇၵဝ်းဢွၼ်တၢင်း တေႃႇၼႃႈ ၸၢင်ႈၸွမ်းပီႈၶႃႈဢေႃႈ။ သတႄႉ ၸႂ်ၼႃႇ ဢႃႇၼႃႇသူလူး။ သူၼႆႉတႄႉ ႁဝ်းပီႈၵေႃႈ ပေႃးဢမ်ႇႁၢမ်းလၵ်းႁၢမ်းမေႃး ၽၵ်းတူပေႃးသွတ်ႇသေႃးလႄႈ ႁိူၼ်းပဵၼ်ၼႃႇ ၶႅမ်ႉၶႅမ်ႉၼႃႇလႄႈ ႁဝ်းလႆႈမႃးဝူၼ်ႉတူၺ်း ႁဝ်းလႆႈၵူၼ်းၽၢၼ်လၢၼ် ၵူၼ်းၵေႃႉႁိူတ်ႇပွတ်းၽၵ်းၵႅပ်ႈ ဢၼ်ၵေႃႈလႆႈယုမ်ႇယပ်ႇလႆႈၵၼ် ႁႂ်ႈမႃးလၢတ်ႈတေႃႇသူ။ ၸူးၸႂ်ပႄႉ ၶႂ်ႈလႆႈဝႃႈ ၶႂ်ႈလႆႈ။ ပေႃးၶႂ်ႈလႆႈၵေႃႈ မႃးထၢမ်ၼေႃႈ၊ ႁိူၼ်းၵူၼ်းၵေႃႈ ၵူၼ်းၶိုၼ်ႈၼေႃႈ၊ လဵင်ႉၵူၼ်းဝႆႉပၼ်ၵူၼ်း ၼင်ႇပီႈၸၢင်ႈပဵၼ်မႃးထၢမ်ႁဝ်းၶႃႈလႄႈ။ ၵျႃႉပေႃးၼၼ် ယဝ်ႉ ၵမ်းၼႆႉ ပေႃးဝႃႈၶမ်ႈမႃးၼႆႉၵေႃႈ မၼ်းတွင်ႈၸႂ်ႉဢူႈမႃးထၢမ်လႄႈ ဢေႇၵၼ်ႇတမွင်ႇၸူဝ်ႇၼႆႉမႃး။ ပေႃး ၶႃႈလုၵ်ႈႁဝ်းၶဝ် တေမိူဝ်းယူႇလူၺ်ႈၶိင်းသထေးၵူၺ်းၵႃႈ မၼ်းတေယိမ်ႇလီၼေႃႈၼၼ်ႉ မိူဝ်းထၢမ်တူၺ်း တေလႆႈဢမ်ႇလႆႈ မိူဝ်းထၢမ်တူၺ်း ပေႃႈၶွႆၵမ်းၶႃႈလူး။ ၼၢင်းႁႅင်ဢေႃႈ လုၵ်ႈယိင်းၵေႃႉလႂ်ၼၼ်ႉၼႃႇ၊ ၼၢင်းႁႅင်ၼၼ်ႉၼႃႇ လုၵ်ႈယိင်းၽႂ်။ လုၵ်ႈယိင်းၶိင်းသထေး ပေႃႈမၢႆႈၶႃႈၼႆႉ။ လၢတ်ႈယၢပ်ႇၼႃႇယူဝ်ႉ ငၢႆႈယူဝ်ႉ။ လၢတ်ႈငၢႆႈၶႃႈ မၼ်းပဵၼ် ၸိုဝ်ႈၼၢင်းႁၢင်ႈၵႃႈဢေႈ။ မႄႈဝတီႇၶႃႈဝႃႈ။ ႁႃး ႁၢင်ႈလီဝႆႉႁိုဝ်။ ပေႃးႁၵ်ႉၵေႃႈ ႁၢင်ႈလီၶႃႈယဝ်ႉ။ မိူဝ်းထၢမ်မၼ်းၶႃႈ ပေႃႈ။ ဢူႈၶဝ်ၵေႃႈ ၸူၵ်းပီႈၼွင်ႉၼႂ်းဝၢၼ်ႈ ပွၵ်ႉတၢင်းဢွၵ်ႇ ၵူၼ်းသွင်ၵူၼ်းသၢမ် မိူဝ်ႈမႆႈ ပတ်ႉတူဝ်မိူဝ်းယွင်ႇ ပေႃးမိူဝ်းၶိင်းသထေးယွင်ႇ။ ၶဝ်ႈမႃးႁႃလႃႈ ၶဝ်ႈမႃးႁႃလႃႈ ၶဝ်ႈမႃးႁႃလႃႈ။ ဢမ်ႇတွၼ်ႉမႃး ပွၵ်ႈဢႆႈ။ ဢေႃႈ ဢမ်ႇတွၼ်ႉမႃးလႄႈ ႁႆႈဢႃႈ။ ဢမ်ႇတွၼ်ႉမႃးလႄႈ မႃးၼႆႉ တူၵ်းၸႂ်ႁႂ်ႈၼေႃႈ။ ဢၼ်တူၵ်းၸႂ်တႄႉ ဢမ်ႇတူၵ်းၸႂ်ၵေႃႈ ၵူၼ်းထဝ်ႈၼႆႉတႄႉ ၽၼ်တိုၼ်းမၼ်းလူး။ ၵူၺ်းၵႃႈ ႁဵတ်းလႄႈမႃးဝႃႈၼႆၵႂႃႇ။ ဢေႃႈ ႁဵတ်းသင်ၶႃႈ။ ၵွပ်ႈပိူဝ်ႈၶမ်ႈၼႆႉ ႁဝ်းၶႃႈမႃးလၢတ်ႈၵႂၢမ်းမၼ်းၶႃႈယဝ်ႉ။ မႃးလၢတ်ႈၵႂၢမ်းၸိူင်ႉႁိုဝ်။ ဢေႃႈ မႃးလၢတ်ႈထၢမ်ၸိူင်ႉၵေႃႈ တေလၢတ်ႈၸိူင်ႉၼၼ်ၶႃႈဢေႃႈ။ ႁဝ်းၵေႃႈထၢမ်ၵူႈမဵဝ်း တေလၢတ်ႈၸိူင်ႉႁိုဝ်ၵွႆးၵွႆးလႃႇ။ ၶၼၢတ်ႈၸိူဝ်းၵေႃႈ ပၼ်ၼႃႈၶၢင်ႉလၢတ်ႈလူး ၸၢင်ႈပဵၼ်သင် ၼွင်ႉလွႆၶဝ်ဢိူၺ်း ယူႇပွၵ်ႉလႂ်ဝၢၼ်ႈလႂ်ၼႆႉ။ ဝၢၼ်ႈလဵဝ်တႄႉ ဝၢၼ်ႈလဵဝ်ၵၼ်ၵေႃႈ မၼ်းသူၼ်ၵၼ်လႄႈ မၼ်းဢၢပ်ႈၵႆၵၼ်ၼႃႇၶႃႈ။ ႁဝ်းၶႃႈယူႇပွၵ်ႉတၢင်းဢွၵ်ႇၶႃႈၼႆႉၶႃႈ။ ဢေႃႈ ၶႂ်ႈလၢတ်ႈၸိူင်ႉၶႃႈလႃႇ ၶႂ်ႈလၢတ်ႈၼႆႉ။ ဢေႃႈ ၵိၼ်ဢဝ်ၶႃႈ ၶဝ်ႈၶမ်ႈၼႆႉၶႃႈၼေႃႈ။ ၵိၼ်ယဝ်ႉယဝ်ႉ။ ဢေႃႈ ၵိၼ်ၽၵ်းႁၢင်ႈ။ ၵိၼ်ၽၵ်း ၼႂ်းသူၼ်ႁဝ်းၸိူဝ်းၼႆႉၶႃႈ။ သမ်ႉပေႃးဢမ်ႇၸၢင်ႈလၢတ်ႈမၼ်းၶႃႈယဝ်ႉ ၽၵ်းတႄႉမီးယူႇၵူႈမဵဝ်းၶႃႈယဝ်ႉ ၵွပ်ႈၸႂ်ၼႂ်းဝူဝ်းၼႂ်းၵႂၢႆးၶႃႈၼေႃႈ။ ပဵၼ်ၽၵ်းတီႈၼၢင်းၶဵဝ်ၵေႃႈ ဢဝ်ၶႃႈယဝ်ႉ။ ဢေႃႈ ၽၵ်းယိူင်ႈၼၢင်းၶဵဝ်ၼႆႉတႄႉ ဢၼ်ၸဝ်ႈလုင်းႁဝ်းၶဝ်ၵိၼ်ၼႆႉၼၼ်ႉ ဢဝ်ၶဝ်ၵိၼ်ၼၼ်ႉတႄႉ မီးဢၼ်ၵိုတ်းဢၼ်ၵႅၼ်ႇ ၸမ်ပေႃးၸၵ်းဝၢၼ်ၼႆႉ ဢီႈလီဢီႈၶႃႈ။ ၵိၼ်သဵင်ႈဢဝ်ၶႃႈ။ ၼၢင်း လွင်ႈမီးၼႂ်းမေႃႈဢူဝ်း ပီႈလွႆၼွင်ႉလွႆၶဝ် ပႆႇၵိၼ်ၶဝ်ႈမႃးတႄႉယဝ်ႉ။ ဢေႃႈ ပေႃႈဢိူၺ်း ပေႃႈ ၽၵ်းယိူင်ႈၼၢင်းၶဵဝ်ဝႃႈၼႆတႄႉ ပိူၼ်ႈလူႇလၢႆယွတ်ႈ ပိူၼ်ႈယူႇလွတ်ႈလဵဝ်ၵူၺ်း ပေႃႈဢိူၺ်း ပေႃႈ။ ၸိုင်ပေႃးသမ်ႉၵႂႃႇထၢင်ႇ ၽၵ်းၵိုတ်းၽၵ်းၵႅၼ်ႇ ၽၵ်းၵိုတ်းၼႂ်းဝၢၼ်ႇ ၸင်ႇမီးလွင်ႈႁၢင်ႈ ပေႃႈဢိူၺ်း။ ႁႃး ႁဵတ်းၼၼ်ႁႃႉၼႆဢႃႈ။ မၼ်းႁဵတ်းၼႆၶႃႈ ၸဝ်ႈဢဝ်ၶဝ်ၶႂ်ႈႁူႉ။ ၼိူဝ်ႉတမ်တဝ်ႈ ၵဝ်ၵၼ်ၵဝ်မိူဝ်ႈထိုင်ၼေႃႈ မဵဝ်းၼႆႉ။ ဢၵျွင်းယင်းၼိူဝ်ႉမိူဝ်ႈထဝ်ႈလႄႈ မၼ်းၸႂ်ႈၽၵ်းၵပ်းၶဝ်ႈဢဝ်လူးၼေႃႈ။ ၸႂ်ႈတႄႉ ၸႂ်ႈတႄႉ။ ဢေႃႈ လုၵ်ႈၸၢႆးသူၸဝ်ႈၵေႃႉလႂ်တႄႉ။ ဢေႃႈ ဢေႇၵၼ်ႇတမွင်ႇၵျေႃႇႁႃႉ လုၵ်ႈၸၢႆးၶႃႈၶဝ်ၼႆႉတႄႉ။ ဢေႃႈ ဢၢႆႈၵႆႉမႃးလႄႇႁဝ်းႁႃႉ။ ၸႂ်ႈဢေႃႈ။ ဢီႇၼၢင်းဝႃႈ ၵွႆးၵႃႈ ပေႃးလႆႈၶိုၼ်ႈပႂ်ႉလႄႈ ၶႃႈဢမ်ႇၸၢင်ႈၸႂ်ႉၵိၼ်ၽႂ် ပေႃးလႆႈၶိုၼ်ႈၶူၺ်တႄႉလႆႈဝႆႉႁၼ်ႉၼႃႇ။ ဢဝ်ႁိုဝ်ၼႃႇ။ ဢေႃႈ ၸၢင်ႈပဵၼ်ၶႃႈ ပေႃႈ ပေႃႈ။ ဢဝ်ပေႃႈဝႃႈဢေႃႈ ပေႃးပေႃႈပၼ်ၵေႃႈတေဢဝ် ပေႃးပေႃႈဢမ်ႇပၼ်ၵေႃႈႁိုဝ်ဢဝ်ၶႃႈ။ ပၼ်ဢိူဝ်ႈ ပၼ်ဢိူဝ်ႈ ဢမ်ႇပၼ်ၼႆဢိူဝ်ႈ ၸႂ်လၢႆးမၼ်းၼႃႇ။ ၵူၼ်းၸၢႆးၵေႃႈၵႆႉမႃး မႃးၵေႃႈၵႆႉႁၼ် ပေႃးၵႂႃႇဢမ်ႇပၼ်ၼႆတႄႉယၢပ်ႇ ပေႃးၵႂႃႇဢမ်ႇၸွမ်းႁၼ်ၵႂႃႇၶႅၼ်းယၢပ်ႇ။ မၼ်းႁူႉ သၢပ်ႇႁဵၼ်းၼႆႉ သၢပ်ႇၵႆႇၼႆႉတႄႉ ဢၵျေႃႇတီႈႁႆႈမိူဝ်ႈလႂ်ဝႃႈၼၼ်ႉ ၶႃႈဢမ်ႇၸွမ်းႁူႉသၽေႃးမၼ်း ယၢပ်ႇမႃး တၢင်းထုင်းပိူၼ်ႈဝႃႈလူး။ ၵူၼ်းၸၢႆးမီးမေးၼွၼ်းၵွတ်ႇမွၼ်ႁူဝ် မီးယိင်းမီးၽူဝ်ၼွၼ်းၵွတ်ႇၽႃႈႁူမ်ႇဝႃႈ။ ဢၵျွင်းလင်မၼ်းတေၵႂႃႇၵူမ်ႇၵႃႈလႂ်ဝႃႈ ၵႂႃႇဢမ်ႇၸွမ်းႁူႉ ပၼ်ဢိူဝ်ႈ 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 ပၼ်ဢိူဝ်ႈ။ ပၼ်ဢိူဝ်ႈ ဢူဝ်ႈ ပၼ်ဢိူဝ်ႈ ဢူဝ်ႈ ၵဝ်ၵူဝ်လင်မႃးတၼ်းၵူမ်ႇမၼ်းလႆႈမူတ်းဢိူဝ်ႈ ပၼ်ၵမ်းလဵဝ်ယဝ်ႉ။ ၶိုၼ်ႈၶူၺ်ၶႃႈ ၶိုၼ်ႈၶူၺ်ၶႃႈ။ ဢေႃႈ ၶိုၼ်ႈၶူၺ်ၵေႃႈလဵဝ်ႁၼ်ႉၼႃႇ ၵူၺ်းၵႃႈ တႃႇယိူၼ်ႉတႃႇယွၼ်းၼႆႉတႄႉ မီးငိုၼ်းၼင်ႇမီးၶမ်းမၢင်ဝႆႉႁႃႉ ႁဝ်းၶႃႈၼႆႉ ၶဝ်ႈႁူမ်ႇပွတ်းၶႃႈလူး ပွတ်းတႄႉဢမ်ႇၸႂ်ႈၶႃႈ မၼ်းတိုၼ်းပေႃးမီးႁႃႉ။ ဢေႃႈ ၼႆႉတႄႉဢမ်ႇယၢပ်ႇႁႃႉၶႃႈ သွၼ်ႁၵ်ႉသွၼ်တႅင်းၵူၺ်း။ မီးၶူဝ်းၵေႃႈ ဢဝ်တူဝ်မႃးလၢႆၵေႃႈ ႁဝ်းၶႃႈၼိုင်ႈဢဝ်လႆႈႁႃႉ။ မိူဝ်ႈၽုၵ်ႈမႃးယူႇတူၺ်းႁဝ်း ႁဝ်းၶႃႈယိင်ႈဝၼ်းလီယူႇၶႃႈၼႃႇ။ ဢေႃႈ လူဝ်ႇႁဵတ်းၼႆဝႆႉႁႃႉယဝ်ႉ မၼ်းပေႃးလူဝ်ႇၵဝ်းၼမ်ၶႃႈ။ ဢေႃႈ ႁဵတ်းၼႆႁႃႉၼေႃႈ။ ဢေႃႈ မိူဝ်းႁႃႉ မိူဝ်းႁႃႉ ပေႃးလႆႈၵေႃႈၼေႃႈ။ ဢေႃႈ မိူဝ်းလွႆးလွႆးႁႃႉ။ မႃးယဝ်ႉ ၵမ်းၼႆႉ ၶိင်းထဝၢၼ်တၢင်းဢွၵ်ႇၵေႃႈ မေႃမွၵ်ႇပၼ်လုၵ်ႈၸၢႆးမၼ်းယဝ်ႉ။ တွင်းလႆႈဢူႈ လႆႈတီႈတီႈမႃး မႃးထၢမ်မႄႈဝႃႈ ဢမ်ႇလႆႈမႃးၵေႃႈ ၶိုၼ်ႈပႃး ၶိုၼ်ႈၶူၺ် ၶိုၼ်ႈၶူၺ်ဝႃႈ ၶိုၼ်ႈၶူၺ်ဝႃႈ။ ဢေႃႈ ၸႂ်ႈတႄႉၶႃႈ ဢူႈၵေႃႈ ၵွပ်ႈပိူဝ်ႈဝူဝ်းၶဝ်ၼမ် ၵႂၢႆးၶဝ်ၵေႃႈၼမ် မႃႉၶဝ်ၵေႃႈၼမ် သမ်ႇသမ်ႇ မိူဝ်းၶိုၼ်ႈၶူၺ်ၶီႈၵႂၢႆးၶဝ် ၵူႈဝၼ်းၵူႈဝၼ်း လုၵ်ႈၵမ်းၼႆႉ ၶိုၼ်ႈၶူၺ်ၼိူဝ်ႁိူၼ်းၵႂႃႇ ၵမ်းၼႆႉတႄႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႂ်ႈၶိုၼ်ႈၶူၺ်ၶဝ်တလၢင်ႇၵႂၢႆး ၶိုၼ်ႈၶူၺ်ၶီႈဝူဝ်းၶီႈၵႂၢႆးဢဝ်ၵႂၢႆး ၵမ်းၼႆႉ ၶိုၼ်ႈၶူၺ်သထေးၵႂႃႇ ၵမ်းၼႆႉတႄႉ ယိုၼ်ႈၼမ်ယွၼ်းၼႃႇၼႃႇ။ ႁေး ယွၼ်းလူင်းမႃးမူတ်း မိူဝ်ႈၽုၵ်ႈ ဢဝ်ၶူဝ်းမႃးမူတ်း ၶဝ်ႁေးလႃႈ ႁဵတ်းၼႆၵႂၢႆး။ ဢေႃႈ ၵျႃႉၶႃႈ ပေႃးၼၼ် ပေႃးဝႃႈမိူင်းလႅင်းမႃးမိူဝ်ႈၽုၵ်ႈ ဢၢႆႈလုၵ်ႈဝၢၼ်ႈတၢင်းဢွၵ်ႇၼႆၵေႃႈ ၽႅဝ်မိူဝ်း ဢူႈမႄႈၵေႃႈ မိူဝ်းသူင်ႇၸွမ်းၵၼ် ႁဵတ်းဢွၼ်ၵၼ်မိူဝ်းၵိၼ်ၼမ်ႉၼဵင်ႈ ၶူမ်သွင်ႇဢွမ်သၢမ် ဢွမ်လွႆးလွႆး လႄႈ မင်ႇၵလႃႇႁေႃးပၼ် တီႈတီႈတွတ်ႉတွတ်ႉ သီႇၶေႃႈသွင်ၶေႃႈၼၼ်ႉယဝ်ႉ။ ဢေႃႈ ဢွင်ႇသေယႃႇတူဝ်ႈ ဢွင်ႇသူႇသပႃႇ မႅင်ႇၵလႃႇ ဢေႇၵၼ်ႇတ မွင်ႇၵျေႃႇ မႃးသင်ႇတေႃႇၼႃႈမႄႈ ဝႃႈတေပဵၼ်ၽူဝ်ပဵၼ်မေးၵၼ် ၶဝ်ၵေႃႈဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ပၼ်ဢၼ်ၼၼ်ႉ ႁႂ်ႈလီသေဢွၼ်ႁႂ်ႈတွၼ်းသေၵဝ်ႇ။ ၵူၼ်းၸၢႆးၵေႃႈႁၵ်ႉမႄႈယိင်း မႄႈယိင်းၵေႃႈႁၵ်ႉၵူၼ်းၸၢႆးသေၵမ်းလူၺ်ႈတႃႉ။ ဝႃႈၼႆယဝ်ႉ လီငၢမ်းငၢမ်းယဝ်ႉ ၽွင်းၵေႃႈ ပေႃႈလေႃးမႄႈၶိုၼ်းၵဝ်ႇၽႅဝ်ႁိူၼ်း မႄႈယႃႈ ၵႃႈမႃးၼႂ်းႁိူၼ်းၼႆႉ ၵိုတ်းၸၼ်ႇဢေႇၵၼ်ႇၼႃႇ တမွင်ငၢႆႈၸေႃႇလႄႈ ၼမ်ႉၼႆႉ ဝႃႈတီႈတၢင်းတီႈသထေးထဝ်ႈ တႄႇၼႃႇဝႃႈသတ်ႉထႃႇ တႄႇၼႃႇရၢတ်ႈသတ်ႉထႃႇ သဝၢင်းၵၢင်ႁိူၼ်း ဢေႇၵၼ်ႇတမွင်ၸေႃႇ ၵေႃႈဝႆႉမၼ်းၵေႃႈ လမ်ဝူၼ်ႉလမ်ဝႃး မႃးၵိုတ်းလမ်ၵႂၢႆး။ မေးမၼ်းၵေႃႈ ၶၢႆပၵ်းၽၵ်းပၵ်းငႃးၼွႆႉ ၽၵ်းၵၢတ်ႇလၢႆဢၼ်လၢႆမဵဝ်းလႄႈ ၵႅၼ်ႇလၢႆလၢႆလၢႆသဵင်ႈ ယဵပ်ႉၶူဝ်းၶၢႆပၼ်တႆးဝဵင်း လႄႈ ပဵင်းၸႂ်ပဵင်းၶေႃး လၢႆးမိုဝ်းၸွႆႈၼၢင်း ၶျေႃးၶျႃႉသီႇၸၢင်ႈ ယဵပ်ႉသိပ်းပုၼ်ႈၼင်ႇၵဝ်ႇ။ ယိင်ႈဝၼ်းယဝ်ႉ ၸၵ်း 14 15 ၸုမ်ႇ ၶူဝ်းၵူၼ်းၼုမ်ႇၵေႃႈ လႆႈၵႃႈမၼ်းယႂ်ႇ ၶူဝ်းမႂ်ႇတႄႉၼေႃႈ လၢႆၽဝ်ႇ ယဵပ်ႉပၼ်ပိူၼ်ႈ ၵူၼ်းယူႇၵူၼ်းဝဵင်း ၼႃႇၼႆဝႃႈၼၼ်ႉ ဢမ်ႇႁိုင်ဢမ်ႇၼၢၼ်းလႄႈ ဢူႈၶဝ်ၶီႈသထေးၼၼ်ႉ ၸွင်ႇလႆႈၸပ်းၵႂႃႇပၢၼ်ၼၢဝ် တဵၵ်းငၢင်းၵၢင်ႁၢဝ် ၸပ်းမႅၼ်ႈလူမ်းၼၢဝ် ၸၢၼ်ႇၼႃႇသင်ႇၶိၼ်ႇႁူႇသထေး ပဵၼ်မႃးလိူၼ်ပၢႆ 3 ဝၼ်း ၽီယႃႇတၢႆၵေႃႈ ၸၼ်ဢဝ်ၵူဝ်ၶိင်းမၼ်းၵေႃႈ ၵႅၼ်ႇယၢဝ်းယၢဝ်းဢွၵ်ႇ ၸိုၼ်ႈသေယဝ်ႉ တၢႆယၢၼ်ႁိူၼ်းယေး တၢႆပဵၼ်လုၵ်ႈသထေးသွင်ၼေႃႈ တၢႆပဵၼ်လုၵ်ႈၶူၺ်လုၵ်ႈယိင်းတႄႉၼႃႇဝႃႈ ငႃႈၶႃၵေႃႈ ၸၢင်ႈၸႂ်ၶမ်းႁေႃ သေယဝ်ႉ ႁၢမ်ၶဝ်သၢင်ႈၶႅမ်ႉ ဝၢႆးၼၼ်ႉ ဢူႈမႄႈဢၢႆႈၵႄႇၵၼ်တႃႇမွင်ငၢႆႈၵျေႃႇၵေႃႈ ၽီပႃႇႁဵဝ်ႈမႃးသွင်မိူဝ်းယဝ်ႉ တၢႆၽႂ်တၢႆမၼ်း ဝၼ်းၼၼ်ႉတၢႆၵေႃႈတၢႆ ၼႂ်တၢႆၵေႃႈတၢႆ ႁဵတ်းၼႆလီငၢမ်းငၢမ်း ၽႂ်တၢႆၵေႃႈ ၵူၼ်းၼႂ်းလိပ်းႁဝ်း ၵူၼ်းတၢႆၶဝ်ၼႂ်းပႃႇလူင်ၶိူဝ်း သိမ်းပႅတ်ႈ သိမ်းပႅတ်ႈသေယဝ်ႉ ၵွႆးၵႃႈ တၢင်းတၢင်းယေး ၶိုၼ်ႈသေသႃႇရထေး ဢၢႆႈၸႂ်သိူဝ်း ဢေႇၵတႃႇ မွင်ၵျေႃႇ မၼ်းတေသၢင်ႈတေႃႇဝႃႈ ၸႃႉဝႃႈ ၸႃႉယဝ်ႉ ၵမ်းၼႆႉ လႆႈပူႇတၸႃႇၸႃႇလႄႈ ၵၢမ်ႇမၼ်းၵေႃႈယႂ်ႇ ၶူဝ်းၶႆႈၼိုင်ႈမႂ်ႇ ၸိူင်ႉႁိုဝ်ၼိုင်ႈမႂ်ႇ ဝႆႉႁႃႈလီပူၼ်ႉသဵင်ႈ တီႈသၢင်ႈတေႃႇ တူဝ်တိုတ်ႉတွႆႇၼွႆႉ တွႆႇႁၢင်ႈၽၢင်ၼူၼ်း ၵမ်းၼႆႉ သိူဝ်းမူၼ်ႈၸႂ်လွၼ်ႉဝႆႉဢေႃႈ။ ႁိူဝ်ႉ ဢေႇၵတႃႇ မွင်ၵျေႃႇ ၵႂႃႇလႆႈမေးဢႃႈ ၵမ်းၼႆႉ လဝ်ႈၼႃႇဝႆႉ ယဝ်ႉ ၵမ်းၼႆႉ ပႆႇၸဵင်ႇ ပႆႇၸဵင်ႇ တႄႉၼႃႇ ဢဝ်ဢေႇ ၽေႃႇၶၢၼ်ၸၵႃႇသူ မဵဝ်းတြႃး မဝ်ႇမီးတူဝ်ၼႆႉ တၵ်းလႆႈၼႄပၼ် ယိင်းၸၢႆးတင်းလၢႆၵေႃႈ မၢႆၶပ်ႉၸပ်းမႃးမေႃး မၢႆၶပ်ႉၸပ်းႁေႃး သၽေႃးယင်းမီး ပၢၵ်ႇၵႂၢမ်းသူ တႅင်ႇၶႆႈလႄႈ လၵ်းထႅင်ႈၶူၼ်းဢူးၵွၼ်ႇ။ ယဝ်ႉ ၵမ်းၼႆႉ ပွၵ်ႉသၢင်းၸၢၼ်းပုၼ်ႉ သမ်ႉမီးၶိင်းသၼ်တုၵ်ႉတလႃႇ ၶႃၽူဝ်မေး ၸိုဝ်ႈၽူဝ်မၼ်းဝႃႈ ၶိင်းသၼ်တုၵ်ႉတလႃႇ ၸိုဝ်ႈမေးမၼ်းဝႃႈ ၼၢႆးၸဵတ်းၼွႆႉ။ မေးမၼ်းၼႆႉ ၵႂႃႇႁဵတ်းၼွႆႉပိူၼ်ႈမႃး ၸဵတ်းပွၵ်ႈ။ ၵမ်းၼႆႉ သမ်ႉမီးမႃး လုၵ်ႈယိင်းၵေႃႉၼိုင်ႈ ၸူဝ်ႈၶိင်းသၼ်တုၵ်ႉတလႃႇလႄႈ တင်းမေးမၼ်း ၼၢႆးၸဵတ်းၼွႆႉ ဢဝ်ၵၼ်ၼႆႉ မီးမႃး လုၵ်ႈယိင်းၵေႃႉၼိုင်ႈၼႃႇ။ ထွမ်ႇလီလီ။ မီးမႃး လုၵ်ႈယိင်းၵေႃႉၼိုင်ႈ လုၵ်ႈယိင်းဢွၼ်ႇမၼ်းၵေႃႈ သမ်ႉႁၢင်ႈလီၼႃႇ ယႂ်ႇမႃး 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 တိၵ်းတိၵ်း။ ပေႃးသၢင်းၸၼ်ႇတူၵ်း လိူၼ် 5 လိူၼ် 6 မႃး သၢင်းၸၼ်ႇ ၶမ်ႈၶိုၼ်းပွၵ်ႈ ၼႆၵေႃႈ ဢသၢၵ်ႈသမ်ႉယႂ်ႇမႃးၸိူင်ႉၼၼ် 2 ပီ 3 ပီ 4 ပီ 5 ပီ ဢူႈမႄႈၶဝ် တၢင်ႇပၼ်ဝႃႈ ၼၢင်းၸႅမ်လႅမ် ၼၢင်းၸႅမ်လႅမ်ဝႃႈ ၵွပ်ႈပိူဝ်ႈမီးလုၵ်ႈယိင်းၵေႃႉလဵဝ်ဝႃႈ ၼၢင်းၸႅမ်လႅမ်။ ဢသၢၵ်ႈလႆႈမႃး 6 ပီ 7 ပီ 8 ပီ 9 ပီ 10 ပီ 11 12 13 14 15 16 17 ပဵၼ်သၢဝ်ၶႆႈလၢဝ်တူၵ်းလူင်း ၶူင်းၵုၼ်ပွတ်းၸၢၼ်း ၵႅမ်ၼၢင်းထၢင်ႇလႅင် လႆႈဝၢၼ်းဝၢၼ်း သိပ်းသွင်ထၢင်ႇၵွႆႈ သူပ်းမႃးၸွႆႈမွၼ်းၼႃးသမ်ႉၶွင် ၵွႆးဢႃႇၵႃႇၼၢင်း တိုၵ်ႉပဵၼ်သၢဝ်လႄႈ ပႆႇမီးၵေႃႉၶႅပ်ႇၶၢင်ႈ တၢင်းႁွင်ႇဢိင်ၼွၼ်း။ ႁိူၵ်ႉ ၼၢင်းၸႅမ်လႅမ်ၼႆႉ ႁၢင်ႈလီၼႃႇ ၵႄႇၼႃႇ ဢလူဝ်းလူဝ်းလူဝ်း ဝႆႉ ဢမ်ႇၸၢင်ႈဝႃႈ ၼၢင်းၸႅမ်လႅမ်ၼႆႉတႄႉ ႁၢင်ႈလီသီၶႅၼ်ႇၼႃႇသႂ်သၢၼ်း ဢူႈႁူဝ်ဝႃႈ တၢင်းၸၢႆး မီးလုၵ်ႈယွၼ်ႇ မီးလုၵ်ႈယွၼ်ႇ ၸဵတ်းၼွႆႉတင်းသွင်ဝႆႉ ႁေး ၼႃႈၽိူၵ်ႇၸိုၼ်ႈၶၢဝ်ၽွင် မီးလုၵ်ႈၼၢင်းၸႅမ်လႅမ် မီးၸွႆႈၼၢင်းၸႅမ်လႅမ်ဝႆႉဢႃႈ။ ၸူႉမၼ်းၼႆႉၵေႃႈ ၼမ်ၼႃႇ ဢီႈၼႆႉၵေႃႈ ၸူႉမၼ်းၼႆႉတႄႉ ၼွၵ်ႈဝၢၼ်ႈပႆႇဝၢၼ်ႈၼႃႇ ဝၢၼ်ႈၼႂ်းဝၢၼ်ႈၵူၺ်း မီး 130 ၸူႉၼႆႉ ၸူႉၼၢင်းၸႅမ်လႅမ်ၼႆႉ ၼွၵ်ႈဝၢၼ်ႈပႆႇလၢတ်ႈ မီးၵႃႈႁိုဝ်ၵေႃႈဢမ်ႇႁူႉ။ ဢၼ်ၼႂ်းဝၢၼ်ႈၼႆႉ မီး 130 ဢႃႈ။ ပေႃးဝႃႈၵၢင်ၶမ်ႈမႃးၼႆႉ တႄႉႁိူၼ်းၶဝ်ၼႆႉ မိူၼ်ပွႆးဢႃႈ။ ဢူဝ်း ၸဝ်ႈဢိူၺ်းၸဝ်ႈ ၵဝ်မိူဝ်းမႂ်းမိူဝ်း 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 သဵင်ၶိူဝ်းသဵင်ယႂ်း သဵင်ၽႂ်သဵင်မၼ်း သဵင်ပၼ်ႇသဵင်မေႃး ထၢၼ်ႈပေႃးႁူၼ်ႈတဵမ်ႁိူၼ်း ၸွင်ႇၸွင်ႇဝႃႈ။ ၵွပ်ႈပိူဝ်ႈ ၽႂ်ၵေႃႈ ၶႂ်ႈလႆႈၼၢင်းၸႅမ်လႅမ် ၼႃႈဢွၼ်ႇၵိၼ်ၶဝ်ႈၶွင် ၵိူဝ်လႆႈပဵၼ်လွင်ႈတၢင်းႁၵ်ႉၽူဝ်မေး။ ႁႄႈလူဝ်း ၼၢင်းၸႅမ်လႅမ် ဢၼ်ၼႆႉ ႁၢင်ႈလီၼႃႇ။ ၵဝ်မိူဝ်းဢုပ်ႇမႂ်းမိူဝ်းၵဝ်း ၽိူဝ်ႇသေလဝ်ႈ သမ်ႉမေႃလၢတ်ႈ သမ်ႉပဵၼ်မွၵ်ႇဢူးပတ်ႉၼႂ်းၸႂ်ဝႆႉတႄႉၵေႃႈ ဢလူဝ်း ဢၢႆႈၸဝ်ႈ လၢတ်ႈဢေႇၵမ်း တႃႇတေၵိၼ်ၵပ်းၶဝ်ႈလႃႈ။ မၼ်းတိုၼ်းႁၢင်ႈလီဝႆႉ။ ၼၢင်းၽီၵေႃႈ ယွမ်းဢိတ်းဢိတ်းၵူၺ်းလူး။ ပေႃးဝၼ်းတုမ်ႉၵၢတ်ႇယဝ်ႉ မၢဝ်ႇၶဝ်သမ်ႉထၢမ်လႄႈ မၢဝ်ႇၶဝ်ၼၼ်ႉၼေႃႈ၊ ဢေႈ ၼွင်ႉႁဝ်းၶဝ် မိူဝ်းၵၢတ်ႇမိူဝ်ႈၽုၵ်ႈဢေႈ ႁဵတ်းၼႆဝႃႇ။ ဢေႃႈ ပီႈတၢင်းၼမ်မိူဝ်ႈ ပီႈႁဝ်းၶဝ်တင်းသဵင်ႈဢိူဝ်ႈ၊ လွင်ႈတၢင်းၶႂ်ႈမိူဝ်းတႄႉ ၶႂ်ႈမိူဝ်းၶႃႈဢေႃႈ၊ ၵူၺ်းႁဝ်းၶႃႈ ဢမ်ႇမီးငိုၼ်းၶႃႈယိူဝ်ႈ၊ ႁဝ်းၶႃႈ ဢမ်ႇမီးငိုၼ်းၶႃႈယိူဝ်ႈ။ ႁဝ်းၶႃႈၼႆႉ ဢမ်ႇမီးငိုၼ်းမီးၶမ်း ၶႂ်ႈမိူဝ်းၵၢတ်ႇဝႃႈ ၶႂ်ႈမိူဝ်းၵၢတ်ႇၶႃႈယဝ်ႉ။ ဢေႃႈ ပေႃးဢမ်ႇမီးဢဝ်တီႈပီႈၼႆႉ ႁေမူးလႄႈ၊ ၵွင်ႉသမ်ႉပၼ် ၵွင်ႉသမ်ႉဢဝ်တီႈႁဝ်းလႆႈသၢမ်ပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈမၢတ်ႈ၊ ၵွင်ႉသမ်ႉဢဝ်တီႈႁဝ်းလႆႈငႃးပႄး၊ ၵွင်ႉသမ်ႉဢဝ်တီႈႁဝ်းလႆႈသၢမ်မူး။ ၵဝ်ပၼ်မႂ်းပၼ် ၵဝ်ပၼ်မႂ်းပၼ် မၢင်ၵၢတ်ႇၵေႃႈလႆႈၼိုင်ႈၶၼ်၊ မၢင်ၵၢတ်ႇၵေႃႈလႆႈသၢမ်တွင်ႇ။ ဢွၼ်ၵၼ်ႁိမ်ၵၼ်ပၼ် ၵူၼ်းၸၢႆးႁုၼ်ႇၸွင်ႇၸွင်ႇ မၼ်းၵႄႈဝႃႈၵႄႈ၊ ပိူၼ်ႈဢွၼ်ၵၼ်ၼႅတ်ႈပၼ်မၼ်း ပေႃးတၼ်းၼႆ ပိူၼ်ႈၵဵပ်းၶၼ်မၼ်းၵလႃးၵွၼ်ႇ ၽွမ်ႉဝႃႈလူး။ မႅင်းၶဵင်ႇၶဵင်ႇတႄႉမႆႈ ၵူၼ်းၸၢႆးၼႆႉ ဢမ်ႇၸၢင်ႈလၢတ်ႈ မီးမၢတ်ႈပၼ်မၢတ်ႈ မီးမူးပၼ်မူး မီးပေႉပၼ်ပေႉတႄႉ။ ႁဵတ်းၼၼ် ပတ်ႉပတ်ႉပတ်ႉ ၵမ်းၼႆႉလူး ၸူႉမၼ်းၵေႃႈ ၼမ်ၼႆၵေႃႈမႆႈ၊ ယူႇၵႂႃႇၵိၼ်ၵႂႃႇၼၼ်ႉၵေႃႈမႆႈ။ သၢႆၵမ်ႇလႃႇမႃႇ ၸၢတ်ႈၶိင်းဢလွင်ႇ သထေးသႃႇမီး မေးၸိုဝ်ႈဝႃႈ ၼၢင်းမျၢတ်ႈပတိ။ ၵွႆးၵႃႈ ၶိင်းသထေးၼႆႉ သမ်ႉမႃးၶႂ်ႈလႆႈၸွႆႉႁူၼ်တႅမ်ႈသႅင် ဢီႈၼၢင်းၼွႆႉပၢႆလိူၼ်ဝႃႈ။ ဢေႃႈ ၵမ်းၼႆႉ ၵွပ်ႈပိူဝ်ႈၼၢင်းမျၢတ်ႈပတိၼႆႉလႄႈ ယူႇၵႂႃႇၵိၼ်ၵႂႃႇလႄႈ သမ်ႉၸပ်းတွင်ႉပႃးတူဝ်ၼႃႇၼေႃႈ။ ပေႃးၸပ်းတွင်ႉပႃးတူဝ် ၶိင်းသထေးၼႆႉ ဢေႇၵၼ်ႇတမွင်ႇၵျေႃႇၼႆႉ သမ်ႉၶႂ်ႈလႆႈမေးၼွႆႉဝႃႈ ၵမ်းၼႆႉ။ ဢလႃး မၼ်းၶႂ်ႈလႆႈမေးၼွႆႉ ၵွပ်ႈပိူဝ်ႈမၼ်းမၢၵ်ႈမၼ်းမီးယဝ်ႉလူး။ ၵူၼ်းႁဝ်းၼႆႉ ပေႃးမၢၵ်ႈပေႃးမီးယဝ်ႉၵေႃႈ ဢထၢင်ႇၼႆႉ မီးၸွတ်ႇမီးၸေး ၵမ်းၼႆႉ မီးမေးၵွင်ႈယဝ်ႉ ပႆႇပွင်ႇ ၶႂ်ႈဝၢင်းထႅင်ႈၵေႃႉ ႁဵတ်းၼႆ ၵမ်းၼႆႉ ၸိုင်ၶႂ်ႈလႆႈမေးၼွႆႉ သမ်ႉႁတ်းလၢတ်ႈမေးလူင် ၸိုင်သမ်ႉသူင်မေးလိုၼ်း သမ်ႉႁတ်းၶိုၼ်းလၢတ်ႈမေးဢွၼ်။ ၵမ်းၼႆႉ ဢမ်ႇၸၢင်ႈႁဵတ်းဢိူဝ်ႈ။ ၵမ်းၼႆႉ ပေႃးဝႃႈၶႂ်ႈလႆႈမေးၼွႆႉ ဢဝ်တႄႉၵေႃႈ လႆႈတၢင်းၶိုၼ်း တၢင်းၶိုၼ်း။ ပေႃးဝႃႈၶႂ်ႈလႆႈမေးလိုၼ်း ဢဝ်ၵၢၼ်ႁိူၼ်းၵၢၼ်ယေး ဢမ်ႇပေႃးပွင်ႇဢႃႈ ၵမ်းၼႆႉ။ ၶႂ်ႈၵႂႃႇၸဝ်ႉမႃးလိုၵ်ႉ ၶႂ်ႈၵႂႃႇၸဝ်ႉမႃးလိုၵ်ႉ ဝၢင်း ဝၢင်းလႆႈ သမ်ႉၸၢင်ႈၽိတ်းမေးမၼ်း ၼၢင်းမျၢတ်ႈပတိ သမ်ႉၸၢင်ႈၽိတ်း ၼၢင်းၼႆႉသမ်ႉလီ ဢဝ်ၵၼ်လႆႈလႄႈ 3 4 5 6 7 8 ပီၵဝ်ႇၵႃႈ ၸွင်ႇႁႃၸပ်းတွင်ႉပႃးတူဝ်ၵဝ်ႇ။ ႁဵတ်းၼႆ ၵမ်းၼႆႉ ဝၢင်း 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 ဢလူဝ်း မေးမၼ်းၵေႃႈ ၶႂ်ႈႁူႉယဝ်ႉၵေႃႈ မၼ်းၵေႃႈႁႃဢဝ်မေးၼွႆႉ ၵူၺ်းၵႃႈ မၼ်းပႆႇၵႂႃႇၺႃးတီႈဢၼ်တမ်းပဵင်းမၼ်းၵႂႃႇ သမ်ႉမႃးၺႃးၵၢတ်ႇဝဵင်းဝႃႈ ၵမ်းၼႆႉ သမ်ႉၵႂႃႇၺႃးၼၢင်းသႅမ်လႅမ် ပေႃးၵႂႃႇၺႃးၼၢင်းသႅမ်လႅမ် တိုၵ်ႉဢွၵ်ႇၵၢတ်ႇမႃး ၶိင်းသထေးၵေႃႈ ၶဝ်ႈၵၢတ်ႇၵႂႃႇ ၵမ်းၼႆႉ ယုမ်ႉတေႃႇၵၼ် ၵမ်းၼႆႉ ၶီႈမႃပေႃးၶႂ်ႈလၢၼ်တႄႉ ၶဝ်ယုမ်ႉတေႃႇၵၼ် မိူၼ်ၼႆၵေႃႈလူး။ ဢၼ်ၼေႃႈ ပေႇၸႂ်ပေႇၶေႃးလီၼႃႇ ၵေႃႈမႆႈ ၼၢင်းၵေႃႈႁူႉၸၵ်းမၼ်း မၼ်းႁူႉၸၵ်းၼၢင်းၵေႃႈလႄႈ ဢေႃႈ ပီႈသထေးၶဝ် မႃးၵႂႃႇယဝ်ႉၶႃႈၼႆ။ မႃးဢိူဝ်ႈ မႃးဢိူဝ်ႈ။ ႁဵတ်းသင်ပဵၼ်ၼၼ်မႃးၶႃႈလႃႇ။ ႁဝ်းထၢင်ႇဢီႈၼွင်ႉႁဝ်းၵေႃႈ မႃးၵႂႃႇလႆႈ ပီႈၸွင်ႇဝႃႈၼၼ်မႃးသေၼႆ။ ဢၵျွင်းသူမႃးၸဝ်ႈဝႆႉဢႃႈ၊ မႃးတႄႇမိူဝ်ႈၼႃႈၵႆႉၶႃႈယဝ်ႉ။ ဢေႃႈ ပီႈႁူႉၼွင်ႉႁဝ်းၶဝ်မႃးလူး၊ သင်ပီႈႁူႉၼွင်ႉမႃး ပေႃးၼႆတႄႉ ဢူဝ်ႈ ပီႈမႃးတႄႇမိူဝ်ႈၼႃႈၵႆႉဝႃႈၼေႃႈ။ လူဝ်ႇလၢတ်ႈ လူဝ်ႇလၢတ်ႈ ပွင်ႇလွင်ႈသင် ယၵ်ႉတူၺ်းပႃႈလင်ဢေႃႈ တေမီးၵွင်ႈငဝ်းၵွႆးၶႃႈလႃႇၼႆ။ ပီႈႁဝ်းၶဝ်တႄႉ လူဝ်ႇလၢတ်ႈၵႂၢမ်းယၢပ်ႇၶႃႈယဝ်ႉ၊ လူဝ်ႇလၢတ်ႈၵႂၢမ်းၸိူင်ႉၼၼ် တႃႇလၢတ်ႈၵႂၢမ်းသိုဝ်ႈၵႂၢမ်းယူဝ်းလႃႇ လူဝ်ႇပီႈႁဝ်းလူဝ်ႇထႃႈႁူဝ်ၵွၼ်ႇၶႃႈ။ ႁဝ်းၶႃႈၼႆႉႁူႉတူဝ်ၶႃႈလူး၊ ပိူၼ်ႈမီးၽူဝ်မီးမေး ႁဝ်းၶႃႈႁူႉၶႃႈလူး။ ပီႈႁဝ်းၼႆႉ ပဵၼ်ပီႈသထေး ၵၼ်ႇတမွင်ႇၵျေႃႇ ႁိုဝ် မီးသူၸဝ်ႈတၢင်းႁၢင်ႈလီ ႁဝ်းႁႂ်ႈသၢမ်ပုတ်ႈသိပ်းလႄႈလႃႇ။ ၼႆမႃး ၵဝ်တႆႈၵဝ်ၼိူမ် လူဝ်ႇၵဝ်ၼမ်မိူဝ်ႈယၢင်ႇၸိူင်ႉၼႆ။ တွၼ်ႈယဵၼ် ပိူၼ်ႈၵိၼ်ၶဝ်ႈၵမ်းလဵဝ်လႄႈ တူဝ်ၵေႃႈတၢႆၵိၼ်ထႅင်ႈၼႆႁႃႉ။ ပိူၼ်ႈၵိၼ်ၶဝ်ႈတႃႁဝ်း သမ်ႉပေႃးဢိမ်ႇၼႆႁႃႉ။ ယႃႇပေဝႃႈႁႄႉၵမ်းလူး။ ပိူၼ်ႈမီးငိုၼ်းၼႃႇ ပိူၼ်ႈလူဝ်ႇၶမ်း၊ မီးၶမ်းပိူၼ်ႈလူဝ်ႇသႅင်၊ ပေႃးမီးၵွင်ႈၶၢင်ႈၽႅင်ၵွင်ႈ တူဝ်ၼၼ်ႉတူဝ်ပေႃးထဝ်ႈႁႄႉၼႆႁႃႉ။ မီးဢမ်ႇၸႂ်ႈလူး။ ၸိူင်ႉပီႈသူၼႆႉတႄႉ ဝႅၵ်ႇမႆႉႁႃတီႈ ဝၢင်းပႆတၢင်းႁႃတီႈ ႁိုဝ်လူင်ပီႈဝႃႈ။ မီးမိုဝ်းလၢႆလၢႆၵေႃႈ မီးလဵၵ်းပၢႆၵေႃႈ ဢမ်ႇၸၢင်ႈပဵၼ်ၾႆးလူင်။ ၵေႃႉၸူၵ်ႈၵႅမ်ႈလူင် ၶႂ်ႈလႆႈၵွင်ႈ သမ်ႉလူဝ်ႇၽႅင်ႁႂ်ႈၵွင်ႈႁႂ်ႈၼႆ ပိူၼ်ႈၽွမ်ႉႁဝ်းဝႆႉၵႂႃႇ။ ဢမ်ႇလူဝ်ႇလၢတ်ႈ ဢမ်ႇလူဝ်ႇလၢတ်ႈ ပီႈသထေး ဢမ်ႇလူဝ်ႇလၢတ်ႈ။ ၵူၼ်းမီးမေးတႄႉ ဢမ်ႇထၢင်ႇလူဝ်ႇၵဝ်းၵၢၼ်ႁႂ်ႈယၢင်ႇ၊ မီးတႃၸွႆႈပေႃးလႆႈတၢင်းႁၼ်၊ မီးသူပ်းပေႃးလႆႈတၢင်းတႃ၊ မီးသူပ်းၵေႃႈ ပေႃးလႆႈတၢင်းတႃ၊ မီးတႃၵေႃႈ ပေႃးလႆႈယွၼ်ႇတူၺ်းၵေႃႈၶႃႈ ပီႈသထေး။ ၸိူင်ႉႁဝ်းၶႃႈၼႆႉ မီးလွင်ႈသင် ပိူၼ်ႈယၢမ်ႈမႃး ႁဝ်းပဵၼ်ၵူၼ်းၼႃႇ၊ မႃးသူပဵၼ်ၵူၼ်း ႁဝ်းတေမႃးပဵၼ်သင်လႃႇ။ မႃးသူပဵၼ်ၵူၼ်းၼေႃႈ။ ၸူးၸႅတ်ႈတႄႉ ၶႂ်ႈဝႃႈမႃးပဵၼ်ၵူၼ်းႁိူၼ်းႁဝ်းၵၼ်။ ယႂ်ႇၵဝ်း ယႂ်ႇၵဝ်း လူဝ်ႇၵဝ်းၵၼ်ၸိူင်ႉၼၼ်။ ပေႃးလႃႈ ပေႃးလႃႈ ဢမ်ႇပေႃး။ မဵဝ်းၵိၼ်မဵဝ်းယမ်ႉ ၸႂ်ၸႂ်ၵၼ်ပေႃးၼႆတႄႉ။ ဝႃႈလႃႈၵေႃႈ သၽေႃးမႅၼ်ႈၼႆႁႃႉတေႃႈ။ ႁဝ်းတႄႉမႅၼ်ႈၼေႃႈၼေႃႈ ႁဝ်းတႄႉမႅၼ်ႈၼေႃႈၼေႃႈ။ ယူႇတႃႇပီႈသထေးၶဝ် ဢမ်ႇပျေႃႇ ဢမ်ႇလူဝ်ႇလၢတ်ႈၵႂၢမ်းၼၼ်ႉဝႃႈၼႆတႄႉ။ ဢေႃႈ ပျေႃႇဝႃႈပျေႃႇ။ လွင်ႈတၢင်းပျေႃႇၼႆႉ သုတ်းၸၢတ်ႈဢႃႈ။ ပျေႃႇၸွင်ႇဝႃႈလၢတ်ႈဢဝ်ၼၢင်းၶႂ်ႈႁူႉ။ တေမိူဝ်းၼႆႉ။ မိူဝ်းၶႃႈယိူင်ႈ။ ႁဵတ်းသင်ပဵၼ်ၸဵဝ်းမိူဝ်းလႃႇ။ မီးငိုၼ်းၸၢႆႇၶႃႈလူး။ ဢဝ်တီႈႁဝ်းၼႆႉပဵၼ်ႁိုဝ်လႃႇ။ ၼၼ်ႉၼေႃႈၶႃႈၼေႃႈ ပေႃးပၼ် ပေႃးဢမ်ႇပၼ် ၸင်ႇဢဝ်ၶႃႈလႃႇ။ မီးၼႂ်းထူင်ၸဝ်ႈပိူၼ်ႈႁိုဝ်။ မီးၼႂ်းထူင်ၶႃႈလႄႈ ႁဝ်းၶႃႈႁိုဝ်ႁူႉ၊ မီးၼႂ်းထူင်ပိူၼ်ႈ ႁဝ်းၶႃႈႁိုဝ်ႁူႉ။ မဵဝ်းငိုၼ်းၼႂ်းထူင်ၼႆႉ ႁဝ်းၶႃႈဢမ်ႇၸၢင်ႈမွင်း၊ မဵဝ်းငိုၼ်းၼႂ်းထူင်ပိူၼ်ႈၼႆႉ ပေႃးပိူၼ်ႈပၼ် ႁဝ်းဢမ်ႇၸၢင်ႈဢဝ်ၵေႃႈလူး။ ဢေႃႈ ႁိုဝ် ဢဝ်လႄႈ။ ပၼ်ၵႃႈၶႃႈလႃႇၼႆႉ။ 5 ပျႃး။ ဢေႃႈ ၼွင်ႉယိင်းၼႆႉ ဢၵျေးတၼ်း 5 ပျႃးၶႃႈ ပီႈ။ ဢဝ်ၵႃႈလႆႈၶၼ်ၼႆၵေႃႈ။ ဢေႃႈ တီႈႁဝ်းလႆႈတၼ်းၶၼ်ၼႆၶႃႈယဝ်ႉ ပေႃးၼၼ်ၵေႃႈ 15လႄႈ။ ဢေႃႈ ပိူၼ်ႈယၵ်ႉတူၺ်းၼႃႈႁဝ်းၶႃႈ လႆႈတၼ်းငိုၼ်း 15 ၵေႃႈလူးၼေႃႈ။ ဢဝ်ၵႃႈလႆႈ 20 ၼႃႇ။ ဢေႃႈ ၼႃႈႁဝ်းၶႃႈ လႆႈတၼ်းငိုၼ်း 20 ဝႆႉၶႃႈ ပီႈ 25 ဢဝ်ၵႂႃႇလႄႈ။ ဢေႃႈ ယၵ်ႉတူၺ်းၼႃႈႁဝ်းၶႃႈၵေႃႈ တၼ်းငိုၼ်း 25 ၵႂႃႇႁႃႉတေႃႈ။ သၢမ်ၶၼ် ဢဝ်ၵႂႃႇလႄႈ။ ဢူဝ်း တၼ်းသၢမ်ၶၼ်ၵေႃႈ ယႃႇပၼ်ႁဝ်းၼႆႉ။ 35။ ဢေႃႈ တၼ်း 35 ၵေႃႈ သီႇၶၼ်။ ဢူဝ်း ၼႃႈတၼ်းသီႇၶၼ်ၵေႃႈ 45။ ဢေႃႈ ၼႃႈတၼ်း 45 ၵေႃႈ ၼေႃႈ ၵူၼ်းၵၢမ်ႇၵေႇၸိူင်ႉႁဝ်းၼႆႉၼေႃႈ။ ႁႃႈၶၼ် ဢဝ်ၵႂႃႇလႄႈ။ ဢေႃႈ တၼ်းႁႃႈၶၼ်ၵေႃႈၼေႃႈ။ ႁႃႈၶၼ်ႁႃႉ ဢဝ်ၵႂႃႇလႄႈ။ တၼ်းႁႃႈၶၼ်ႁႃႉၵေႃႈ ယဝ်ႉဝႃႈၼၼ်။ ႁူၵ်းၶၼ်။ ဢေႃႈ တၼ်းႁူၵ်းၶၼ်ၶႃႈ ယဝ်ႉဝႃႈၼၼ်ၼေႃႈ။ ႁႃႈပၼ်တူၵ်းပၼ်ၶိုၼ်ႈၼႃႇ ႁိူင်းၶိုၼ်ႈမိူဝ်းၽဵဝ်ႈႁိူၼ်းႁဝ်းဝူၼ်ႉၵႂႃႇၼႆတႄႉ။ ပီႈၵေႃႈမီးပျေႃႇၼႃႇ ထွႆႈၵွႆၶီႈလိင်းသဵင်ႈၼႆလႄႈ ၵႆႉမႃးႁူၵ်းၶၼ်ၼႆႉ။ ပီႈၵေႃႈဢၢၼ်းပၼ်ပွၵ်ႈၼႆႉၵေႃႈလူး ပွၵ်ႈတေမႃး ပေႃးၺႃးၵၼ်ၼႆ ပၼ်ထႅင်ႈဢွၼ်ႇလူးဢႃႈ။ ဢေႃႈ ၸူမ်းၶႃႈ။ မိူဝ်းလဵဝ်ႁဝ်းၶႃႈလႄႈ ၶမ်းၸူဝ်ႈပီႈဢိူၺ်း မိူဝ်းလဵဝ်ႁဝ်းၶႃႈ ပီႈသထေးၼႃႇ။ ဢေႃႈ မိူဝ်းပီႈ မိူဝ်းပီႈ ပေႃးလႆႈပၼ်ငိုၼ်းၼေႃႈ ၸိူင်ႉၼႆတႄႉ မိူၼ်ၼၢင်းသဵတ်ႈၸႃႇတူၵ်းတွင်ႉ ၼွင်ႉၸႂ်မိူဝ်းၵေႃႈ ပီႈမိူဝ်းပီႈဝႃႈ။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ မိူဝ်းလဵဝ်ၼွင်ႉတႄႉတႄႉၼႃႇ ယႃႇပေႁိူၼ်းၽႂ်ၼႃႇ။ ဢေႃႈ ၸဝ်ႈဝႄႈၵေႃႈ တေဢဝ်ႁိူၼ်းပိူၼ်ႈတႄႉ မိူဝ်ႈဝႄႈၼွင်ႉႁိူၼ်းယိင်းၶဝ်ၵေႃႈ ပိူၼ်ႈဢဝ်ငိုၼ်းႁဝ်းလူး သူတေဢဝ်ငိုၼ်းႁဝ်း ပီႈလီမိူဝ်းလဵဝ်သူ။ ၸူမ်းပႃးၸူမ်းၶႃႈယဝ်ႉ။ ၵွႆးၵႃႈ ၵူဝ်ပီႈလူဝ်ႇဢဝ်ထႃႈၵေႃႈၼေႃႈ။ မၼ်းပဵၼ်ဢဵင်ႇလီယူႇ ဢဵင်ႇလီယူႇ။ ၵၢင်ၶမ်ႈမႃး မၼ်းၵေႃႈတွင်းတၢဝ်ႉ လွင်ႈတၢင်းငိုၼ်းလႆႈမႅင်ႇ မၼ်းၵေႃႈထၢင်ႇတေဝႃႈ လႆႈပဵၼ်ၸူႉပႅင်းသႅင်ဢဝ်ၵေႃႉလဵဝ်ၵွႆးဝႃႈ။ သင်တႄႉ ဢေႇၵၼ်ႇတမွင်ႇၸေႃႇၵေႃႈ ယင်းၵႅတ်ႇမႃးထွင်ႇယဝ်ႉ။ လွင်ႈမႃးတူၺ်းမႃး မုင်ႈႁၼ်ႁိူၼ်းလူင် ၼၢင်းလီၸႅမ်ႇလႅမ် ၵူၼ်းၸၢႆးၵႅၼ်ႇပေႃးၵွင်ႈသတ်းယိူင်ႈ ႁူဝ်ၸႂ်ၶဵင်ႇလွင်ႈသရႃႇထေး ထၢၼ်ႇပေႃးလူႉလႅဝ် ထၢၼ်ႇပေႃးလူႉပၢင်ၽွင်ႈလႅဝ်ၵႂႃႇ။ မၼ်းပွၵ်ႈဝႃႈ ပိူၼ်ႈမႃးယွၼ်းမၼ်းႁိုဝ် ၶမ်ႈၼႆႉ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ပိူၼ်ႈမႃးယွၼ်းမၼ်းႁိုဝ်ၼေႃႈ ၵူၼ်းပႄႉၵိုၼ်းပဵၼ်တၢၼ်ႇၼႆႉ။ ၵဝ်ၼႆႉ သုမ်းဢုၵ်ႉၸႃႇ ငိုၼ်းလႆႈပၼ်ၼၢင်း ဢၢႆႈၵျေႃႇဝႃႈ ပိူၼ်ႈပဵၼ်ၸူႉသဵင်သဵင် သတိလႃႉ မူႇသၵ်းၶႃႈႁႅင်းလႃႈလႄႈ ပိူၼ်ႈၵေႃႈထၢင်ႇပိူၼ်ႈမႃးယွၼ်းၼၢင်းလဝ်း မၢၵ်ႇတႃသႂ်ဢွၼ်ႇဢွၼ်ႇၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈပၼ်မၼ်း ၵွပ်ႈပိူဝ်ႈဝႃႈ ပိူၼ်ႈမႃးႁူၼ်းပေႃးပၼ်ဢူင်ႇၵႃႇသဵင်ႈသေလႄႈ မၼ်းၵေႃႈထၢင်ႇပိူၼ်ႈမႃးယွၼ်းဝႃႈ။ ဢူဝ်း ပိူၼ်ႈပေႃးမႃးယွၼ်းယဝ်ႉႁိုဝ်ၼႆ ၵူၼ်းၼမ်မၼ်းၼမ်ယဝ်ႉ။ ၵဝ်ၼႆႉ တူၵ်းလႃႈလိုၼ်းယဝ်ႉယူႇၼႆႉ သုမ်းငိုၼ်းႁူၵ်းၶၼ် ဢဝ်ပၼ်ၼႂ်းၵႆႈၼႆႉ သုမ်းလီယဝ်ႉၼႆႉ။ ၵွႆးၵႃႈ ၵဝ်ၶိုၼ်းမိူဝ်းထွမ်ႇတူၺ်းၵႂႃႇ ပဵၼ်ၸူႉ ပဵၼ်သင်မၼ်းမႃး။ ၵူၼ်းၼႆႉ ၼင်ႈဢဝ်တေဝႆႉ သူႈႁိမ်းၽီၽႆး ၽႅဝ်မႃးႁူၵ်းၶူႈလႆၼႆႉ။ ဢူဝ်း ၼမ်မၼ်းၼမ် မၼ်းၵေႃႈဢမ်ႇႁတ်းမေႃးၵႂၢမ်းဢႄႈ ၵၢၼ်ၶိုၼ်ႈႁူၵ်းၶူႈလႆၵႂႃႇ ၵၢၼ်လၢင်ႉယၢၼ်ႁူၵ်းၶူႈလႆ မီးၶိုပ်ႈငမ်းၼႆႉ။ ပိူၼ်ႈဢုပ်ႇၵၼ်ၼႂ်းႁိူၼ်းၼၼ်ႉလႄႈ ပိူၼ်ႈသမ်ႉဢုပ်ႇၵၼ်ႁႅင်း။ ပိူၼ်ႈဝႃႈ ဢလေႃး ႁဝ်းၼႆႉတႄႉ မီးသူပ်းပေႃးလႆႈၸၢင်ႈၸႃႇ မီးတႃၵွင်ႈလႆႈၸၢင်ႈတူၺ်းဢႃႈ။ ႁဝ်းၼႆႉတႄႉ မီးငိုၼ်းတေပၼ်ၼမ်ၼမ် မီးၶမ်းတေပၼ်ယႂ်ႇယႂ်ႇ ပိူၼ်ႈမီးၸူႉမႂ်ႇ ပဵၼ်ၸူႉသထေးလူး ပိူၼ်ႈၼႆႉ။ ယိင်ႈၶၢဝ်ႇၼၼ်ႉၼႆႉ ပိူၼ်ႈပၼ်ၵၼ်ၼႂ်းၵၢတ်ႇၼႆႉ ဢမ်ႇၽၢတ်ႇၵၼ်ယဝ်ႉ မႅၼ်ႈငိုၼ်းႁဝ်းၶၼ်မႃးၼႆႁႃႉ။ ပိူၼ်ႈၶျွၵ်ႉၵၼ်ၼႃႇ ၵမ်းၼႆႉၼႃႇ။ ဢၼ်ၼၼ်ႉတႄႉ ယႃႇပေဝႃႈ ယႃႇပေဝႃႈ ပီႈဢိူၺ်းပီႈ ၸိူင်ႉပီႈဢဝ်ၶဝ်ၼႆႉၵေႃႈ ဢေႃႈ လဵၵ်ႉထႆႇယႂ်ႇမႂ်ႇထႆႇႁူဝ်ယၢတ်ႇမႃးၼၼ်ႉ ပီႈဢဝ်ၶဝ်ၼႆႉ ၶႂ်ႈဢဝ်ဢၼ်ႁဝ်းၶႃႈ ဢၼ်ႁဝ်းၶႃႈပဵင်းၼႃႇၼႆတႄႉ ႁဝ်းၶႃႈဢမ်ႇႁၵ်ႉၽႂ်။ ပီႈဢဝ်ၶဝ်ၼႆႉ ၼွင်ႉယိင်းႁၵ်ႉၵူႈၵေႃႉၵူႈၵူၼ်းၶႃႈယဝ်ႉ။ ပီႈသထေးပိူၼ်ႈမီးမဵဝ်းၶႃႈလူး ၶဝ်ၶႂ်ႈပၼ်ၼႆၵေႃႈပၼ်ၵႃႈ ငိုၼ်းႁဝ်းၶၼ်ၵေႃႈလႆႈ မိူၼ်ၼင်ႇငိုၼ်းတူၵ်းႁၢႆပိူၼ်ႈသေလႃႈလႄႈ ပိူၼ်ႈပၼ်ဝႆႉၶႃႈလူး ႁဝ်းဢမ်ႇႁၵ်ႉၵႃႈၵႃႈႁိုဝ်ၵဝ်ႇ ဝႃႈၼႆမႂ်ႇ။ ပိူၼ်ႈၵေႃႈဝႃႈ မၼ်းၵေႃႈဝႃႈၼႂ်းၸႂ်ၼေႃႈ သူးမႃးႁူၵ်းၶၼ် သူးမႃးႁူၵ်းၶၼ် သူးလွၵ်ႇတၢင်းလင်တီႈၼႆႈ သူးႁႃႉ သူးမႃးႁူၵ်းၶၼ် ဝႆႉႁူၵ်းၶၼ် မၼ်းၶုၵ်းၸႂ် ဢၵျွင်းမၼ်းယူႇၸွမ်းႁူၵ်းၶူႈလႆ သူးႁူၵ်းၶၼ် ဢဝ် ဢဝ်တူၵ်းႁူၵ်းၶူႈလႆ ဢဝ်ဝႆႉ ၵွႆးဢဝ် ႁူၵ်းၶၼ် ၵွႆးဢဝ် ၵွႆးဢဝ် ၶႃၵေႃႉၵႃႈငႃႈၵေႃႈ ၵႃႈဝႆႉ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆ ၽႂ်တူၵ်းၶူႈလႆဢႃႈ ၽႂ်ပိူၼ်ႈလႅၼ်ႈမႃးတူၺ်း မၼ်းလုၵ်ႉလႅၼ်ႈ ပေႃးလႄႈ လူဝ်ႇ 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 လႅၼ်ႈမႃးႁိူၼ်းသဵင်ႈသီႇဢွင်ႇ မၼ်းတူၵ်းၸႂ်လႅၼ်ႈ ယႃႇ ပေႃးဝႃႈႁဵတ်းၼၼ်သေ ၵမ်းၼႆႉ မိူဝ်ႈၽုၵ်ႈၵႃႈသင်ႇသင်ႇတေႃႇၵၼ် ယၢႆႉၵႆႁူၼမ်ႉမေႃႇဝႃႈ ၸွင်ႇပီႈမိူဝ်းၼႃႇၶႃႈ ၶႃႈဝႃႈပီႈသထေး။ ဢလေႃး ဢၢႆႈမိူဝ်း ပီႈမိူဝ်းၽႅဝ်ၶႃႈယဝ်ႉ။ ၽႅဝ်ဝႃႈ ၽႅဝ်ဢဝ်ၶႂ်ႈႁၵ်ႉၵႃႈ ၶႃႈဝႃႈၼႆ။ ဢိူဝ်ႈ။ ပဵၼ်ႁဝ်းပီႈ ဢၼ်ပိူၼ်ႈၶူဝ်သူ လုၵ်ႈၶူဝ်လႆႈၵမ်ႇဝႃႈ ပဵၼ်ႁဝ်းဢိူဝ်ႈၼၼ်ႉ။ ပေႃးသူဝႃႈ သူဢမ်ႇႁၵ်ႉႁဝ်းလူး၊ သူဝႃႈ သူပႅတ်ႉႁဝ်း လႅၼ်ႁဝ်းၵွႆး ဝႃႈၼႆ ႁင်းပိူၼ်ႈ ႁဝ်းၵေႃႈယိၼ်းယူႇလူး။ ၼၼ်ႉတႄႉ ၵႂၢမ်းလႅၼ်ပိူၼ်ႈၶႃႈလူး၊ ၵူၼ်းတင်းလမ်တင်းလၢႆၼေႃႈ။ ပေႃးဢမ်ႇပႅတ်ႉၼႆ ၶွင်ပီႈႁဝ်းမီးမေးလူး၊ ႁဝ်းပႅတ်ႉၵိၼ်ပိူၼ်ႈၵွႆးလူး၊ ႁဝ်းလႆႈဢမ်ႇပႅတ်ႉသူလူး။ ပေႃးသူမႃးဢဝ်ႁဝ်းတႄႉ ႁဝ်းဢဝ်လူး။ ပေႃးတေဝႃႈ ႁဝ်းတေဢဝ်သထေးပိူၼ်ႈမီးမေး သမ်ႉတေဝႃႈၼႆၵေႃႈ မၼ်းပဵၼ်လၢႆးလႄႈ။ ႁဝ်းပႅတ်ႉၵူၼ်းၸၢႆးၸိူဝ်းၼၼ်ႉၵေႃႈ ၼင်ႇဢႃႈ၊ ယႃႇပေယုမ်ႇၵႂၢမ်းပိူၼ်ႈၼႃႈ၊ ယႃႇပေယုမ်ႇၵႂၢမ်းပိူၼ်ႈၼႃႈ။ ယူႇၵႂၢမ်းၼွင်ႉၵေႃႉလဵဝ်ၵွႆးလႃႈ။ လွင်ႈပႅတ်ႉၸူးႁဝ်း ပေႃးတၼ်းၵွႆးလူး သူၵေႃႈ ဢမ်ႇပဵၼ်ဢုပ်ႇၽႂ်လူး။ ႁဝ်းပႅတ်ႉၶဝ်ဢိူဝ်ႈၼၼ်ႉ ႁဝ်းပႅတ်ႉၶဝ်ဢိူဝ်ႈ။ ဢၼ်သူတႄႉ ႁဝ်းဢဝ် တၢင်ႇၵေႃႉတႄႉ ဢမ်ႇဢဝ်လူး ပီႈဢိူဝ်ႈ။ ဢေႃႈ ဝႃႈၼၼ်ၼႃႈ။ ဝႃႈၼၼ်ဢေႃႈ။ ဢေႃႈ သူမီးၵႃႈၶူဝ်း ၶိုဝ်းပေႃးမီး ၶိုဝ်းဢဝ်ၵႂႃႇထႅင်ႈ 40 ဢႃႈ။ ယွႆႈပၼ် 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 မႅၼ်ႈငိုၼ်း 600 ၵႂႃႇပၼ်ဢၢႆႈ ၵႂႃႇဢၢႆႈ ၵႂႃႇပၼ်ဢီႇၼၼ်ႉတိၵ်းတိၵ်း။ ယဝ်ႉ ၵမ်းၼႆႉ ဢမ်ႇၸၢင်ႈႁႂ်ႈထိုင်မႃးတႃႇဝၼ်းၼိုင်ႈ ဝႃႈၵမ်းၼႆႉ ထိုင်မႃးတႃႇဝၼ်းၼိုင်ႈ ၼၢင်းသထေးၵေႃႈမႃးၼႃႇ။ ၸွင်ႇယုမ်ႉယုမ်ႉၶူဝ်ၶူဝ် လၢတ်ႈထိုင်ၽူဝ်မၼ်းၵေႃႈဢမ်ႇဝႃႈ ဢမ်ႇလၢတ်ႈထိုင်ၽူဝ်မၼ်းၵေႃႈဢမ်ႇဝႃႈယူႇ ၵႂႃႇဝူၼ်ႉၵႂႃႇ တေႁိုဝ်ၼေႃႈ ၼေႃႈ ငိုၼ်းၼႆႉ ႁၢႆၵႂႃႇ ငိုၼ်း 500-600 လႄႈ မၼ်းဢဝ်ၽၢၵ်ႇၽႂ်။ ၵွႆးၵႃႈ ၵဝ်ပႆႇထၢမ်လူးၵွၼ်ႇ ၼႆဝႃႈ ပေႃးၵဝ်ထၢမ် ၵူဝ်ၸႂ်လမ် မၼ်းၼႆဝႃႈ မေးလူင်မၼ်းၼႆဝႃႈၼႃႇ။ ထိုင်မႃးတႃႇဝၼ်းၼိုင်ႈ ၶႃသမ်ႉၵႂႃႇၺႃးၵၼ်ထႅင်ႈ ႁူဝ်ၼမ်ႉမေႃႇထႅင်ႈ။ ပီႈဢဝ်ၶဝ်မိူဝ်းၶမ်ႈၼႃႇၶႃႈယိူဝ်ႈ မၼ်းတၼ်းလႆႈတၢင်းၼႂ်းၶႃႈ မိူဝ်းၸဝ်ႉဢိင်ၶႃႈလူး ပီႈသထေးဢိူၺ်း။ ပေႃးဢမ်ႇၵူဝ်မေးသူၸဝ်ႈလႃႇၼႆၵေႃႈ မိူဝ်းလႄႇႁဝ်းၶႃႈဢိတ်းလႄႈ မိူဝ်းပေႃးၽႅဝ်ၼႂ်းၶႃႈလႄႈ မိူဝ်းၸဝ်ႉဢိတ်းၼေႃႈ ဝႃႈၼႆ။ ၶမ်ႈၸူဝ်ႈၵွၼ်ႇ ႁဝ်းမိူဝ်းၵိၼ်ၶဝ်ႈႁိူၼ်းသူပုၼ်ႉ ၵၢင်ၶမ်ႈမႃး ပိူၼ်ႈၼၼ်ႉတိုၵ်ႉၼိုင်ႈၶဝ်ႈၶႂႃႇ ယင်းပႆႇၵႂႃႇမႃးတူၵ်းၼႃႇ မၼ်းမိူဝ်းတၢင်းပိူၼ်ႈသဵင်ႈသဵင်ႈယင်းၵေႃႈ မၼ်းၼွၼ်း ပႂ်ႉတႃလိူင်တႃလိူင် ႁဵတ်းၸူးၽိူၵ်ႇၸူးၶဵဝ်ယဝ်ႉမႆႈ ၼွၼ်းၽုၼ်ႇလုၵ်ႈၽုၼ်ႇၼွၼ်းယဝ်ႉ ၽႂ်မႃးၵေႃႈ တူၵ်းတၢင်းၼွၵ်ႈတိၵ်းတိၵ်း ၵမ်းၼႆႉ လူၺ်ႈမၼ်းလႆႈတူၵ်းတၢင်းၼႂ်းသဵင်ႈသဵင်ႈဢေႃႈ။ ၵမ်းၼႆႉ ပွင်တူၵ်းတၢင်းၼႂ်းသဵင်ႈသဵင်ႈ ႁဵတ်းၵေႃႈ တၢင်းမဵင်ႈလဵင်ႉပိူၼ်ႈမၼ်းၵေႃႈ တၢင်းထွၵ်ႇ တၢင်းထွၵ်ႇ ယိုၼ်ႈတၢင်းဢွၵ်ႇ ယိုၼ်ႈတၢင်းတူၵ်း ယိုၼ်ႈတၢင်းႁွင်ႇ ယိုၼ်ႈတၢင်းၸၢၼ်း ပၼ်မၼ်းဢဝ်ၼႆႉၼႆႉ ယိုၼ်ႈပၼ်ၵေႃႉ ယိုၼ်ႈပၼ်ၵေႃႉလႄႈ မၼ်းၵေႃႈယူႇႁိမ်းၽႆးႁိမ်းၽိုၼ်းၽႆးၶိုၼ်းၼၼ်ႉလႄႈ ၵေႃႈႁိုဝ်ၼႆတူၵ်း ၼႆတူၵ်းၼႂ်းမိူဝ်ႈပၢင်တူၵ်း ပၢင်တူၵ်းဢဝ်မႆႈ မႆႈၵူၼ်းတၢင်းၼိုင်ႈတၢင်းၶိုၼ်းယဝ်ႉ။ မၢင်မၢင်ၵႆႇပေႃးၶၢၼ်ၼေႃႈ ၵမ်းၼႆႉ မၼ်းႁႃလႆႈမိူဝ်း မေးသမ်ႉပိၵ်ႉၽၵ်းတူႁူးသေ ႁႂ်ႈလႆႈၼွၼ်းဝႃႈၼႆ ပိၵ်ႉၽၵ်းတူႁူးသေၼွၼ်းၼေႃႈ မၼ်းဢဝ် ပတ်ႉဢဝ်မိူဝ်းတႄႉ ပွင်မႃးမိူဝ်းဢွင်ႇ ပလုပ်ႉ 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 ဝႃႈသိုပ်ႇၸွတ်ႇၸိၼ်မိူဝ်းဝႆႉ မိူဝ်းဢီးၽၵ်းတူၵႅၼ်ႇၵႅၵ်ႈဢဝ်ၼႃႇ မိူဝ်းတိၼ်ႁၢမ်းၽၵ်းတူ ၸိူင်ႉဝႆႉ ၵမ်းၼႆႉ ၶႅပ်ႈၶႅပ်ႈဢွၵ်ႇမႃး ၽုတ်ႇပၼ်ဝႆႉ ၵမ်းလႄႈသူ ၵမ်းလႄႈသူ ယႃႇႁႂ်ႈပိၵ်ႉၽၵ်းတူႁဝ်းလႄႈသူ။ ပေႃးၼၼ်ၵေႃႈ ပေႃးၽူႈမေးၽူႈၼႆၵေႃႈ ၶဝ်မိူဝ်းဢွင်ႇ လႅဝ် ၽၵ်းတူၼႆႉဢႃႈ။ သူၼၢၼ်းမႃးလၢႆႁဝ်းဢိူတ်းဢေႃႈ။ မၼ်းမႃးၸႂ်ႈ။ ႁိုဝ်လႄႈ ဢမ်ႇၸႂ်ႈ။ ၸူႉမႃး ၸပ်းလူင်းႁူးပတႅင်းလႄႈ မၼ်းပႆႇတၼ်းလူင်းလႄႈ မႃးဢိုတ်းၽၵ်းတူဝႆႉဝႃႈ။ မႂ်းၵႂႃႇဢဝ်ၵူၼ်းၸၢႆးမႃးၼွၼ်းၼႂ်းႁိူၼ်းၵႂႃႇ။ မႂ်းၵူဝ်ၵဝ်ၶဝ်ႈမႃးဝႆးဝႆးလႄႈ။ ပေႃးၸူႉမႃး ဢမ်ႇတၼ်းပူၼ်ႉဝႆႉၼႆ ၵူဝ်ၵဝ်မႃးပေႃႉမႃးႁႅမ် မႃးႁႅမ်ဝႆႉတႄႉ။ မႂ်းလၵ်ႉမႂ်းလႅမ်လူး ၵူဝ်ၵဝ်မႃးႁႅမ်ၸူႉမႂ်းလူး ပေႃးမႂ်းဢမ်ႇဢိုတ်းၽၵ်းတူတႄႉ ၵဝ်လႆႈမႃးၽႅဝ်ၼႂ်းလူး။ ၸွင်ႇဝႃႈ မႂ်းပိၵ်ႉၽၵ်းတူဝႆႉၼႆၼႃႇ။ မႄႈယိင်းလီလူင်ၸိူင်ႉၼႆ ဢိုတ်းၽၵ်းတူႁူးသေပႅတ်ႈၵဝ်ၼႆဢႃႈ။ သုတ်းတီႈပဵၼ်ႁိူၼ်းႁဝ်း ၵဝ်ၵႂႃႇၵဝ်ပႆႇမႃး မႂ်းဢိုတ်းၽၵ်းတူၼႆတႄႉ။ ဢၵျၢင်ႉသူၼႆႉ ၵျၵ်ႉၵေႃႈၵျၵ်ႉလူင် မႄႈယိင်းၸိူင်ႉၼႆၼႆ။ ၵူဝ်ၸူႉမႂ်းလွတ်ႈလႄႈ မႂ်းဢိုတ်းဝႆႉၵူၺ်းလူင်။ ပေႃးပဵၼ်ၼၼ်ၵေႃႈ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်းၼႆႉ ၵူဝ်လၢၼ်ႇၵူဝ်ၸူၼ်ၼေႃႈ ပီႈဢိူၺ်း ပီႈၸူၼ်ႁႃႉ ၸူၼ် ပိူၼ်ႈမႃးၸူၼ်မႂ်းၼၼ်ႉယူႇ။ မႂ်းၵူဝ်ၵဝ်မႃးႁႅမ်ၸူႉမႂ်းၼၼ်ႉလႄႈ မႂ်းဢိုတ်းၽၵ်းတူလႆႈၼင်ႇ ၵူဝ်ၵဝ်ၸဵဝ်းၶဝ်ႈၼႂ်းႁိူၼ်းလႄႈ။ ဢဝ်သူဝႃႈလႃႈ ၵေႃႈၼၼ်ၵေႃႈ ၼၢင်းၶမ်းၽူၵ်ႈၵေႃႈ မႆႈသင်ပၢၼ်ၼႆႉ ၸဝ်ႈၼၼ်ႉၵေႃႈထႅင်ႈ ၵႂႃႇၵိၼ်ၶဝ်ႈဝၼ်းၼၼ်ႉ ဢမ်ႇလႆႈ ၵိၼ်ၶဝ်ႈဝၼ်းၵၼ်ၼၼ်ႉၵေႃႈ ၵိၼ်ၶဝ်ႈဝၼ်းၵၼ် ၵိၼ်ၶဝ်ႈၶမ်ႈၵေႃႈ ၵိၼ်ၶဝ်ႈၶမ်ႈၵၼ်ၼၼ်ႉၼႃႇ။ ၼွၼ်း ပိူၼ်ႈတၢင်းဝၼ်းၵၢင်ဝၼ်းၵေႃႈ တူၵ်းမႃး ပိူၼ်ႈမိူဝ်းတၢၼ်ႇမိူဝ်းလႂ်မိူဝ်းၵေႃႈ ပိူၼ်ႈတူၵ်းတၢင်းၼွၵ်ႈမၼ်း ၸိူင်ႉၼၼ်ၵေႃႈလႆႈ။ ၵႆႇၵေႃႈ တေၶၢၼ်ၼႃႇ ဢိင်ၵေႃႈ ဢိုတ်းတႄႉၵေႃႈလႆႈ မၼ်းၵေႃႈ ပလုၵ်ႉ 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 ၶိုၼ်ႈမႃးတႄႉၵေႃႈလႆႈ။ ၼႆႉ ဢိုတ်းဢဝ်ၽၵ်းတူ မၼ်းၵေႃႈ ထၢင်ႇပိူၼ်ႈဢိုတ်းဝႆႉ ၸိူင်ႉၶမ်ႈဝႃးၼႃႇ ၵမ်းၼႆႉ မၼ်းၵေႃႈ သွၵ်ႈတိၼ်ၵေႃႈ ဢမ်ႇထွတ်ႇ ပေႃးမႃးၽႅဝ်ႁိမ်းပႅၼ်တွမ်ၵေႃႈ ၶွတ်ႇဢိင်ၶွတ်ႇႁႅင်း တိၼ်ႁႆႈၽၵ်းတူဝႆႉ ဢၼ်ႁိုင်လဵဝ်ၼၼ်ႉၼႃႇ။ မၼ်းၵေႃႈ တၢင်းၽၵ်းတူ တၢင်းမၼ်း ၶိတ်းဢဝ်တူႈၸဝ်ႈဝႃႈ ၼိူဝ်ၵေႃႈ တူၵ်းဝႃႈၵမ်းၼႆႉ ၵႂႃႇလူင်းပူၵ်းၶႃ ၵၢင်ငၢၵ်ႈ ၵၢင်ႁိူၼ်းၼေႃႈယိုင်။ မဵဝ်းတႆႈၶႂ်ႈဢွၵ်ႇမႃးၵမ်းၼႆႉ ဢီႈသင်ဢႃႈသူ ၼႆဝႃႈ ၵႅၵ်ႉၵႂႃႇၵႅၵ်ႉ ပႆႇယိင်ႈမဵဝ်းၼႆႉ။ ၵူၼ်းၸၢႆးၶဝ် ၶဝ်ႈမိူဝ်ႈလႂ်ၶဝ်ႈ ၵူၼ်းၸၢႆးဢွၵ်ႇမိူဝ်ႈလႂ်ဢွၵ်ႇ ၽၵ်းတူႁူးႁိူၼ်းၼႃႇ ပေႃးဢိုတ်းဝႆႉၼႆဢႃႈ။ မႄႈယိင်းႁဵင်ၵႅၵ်ႉပႅတ်ႈလၢႆလွင်ႈၸိူင်ႉၼႆဢႃႈ။ ၵူၼ်းၸၢႆးၶႂ်ႈၶဝ်ႈမိူဝ်ႈလႂ်ၶဝ်ႈလႆႈၵေႃႈလႆႈ ၶႂ်ႈဢွၵ်ႇမိူဝ်ႈဢွၵ်ႇမိူဝ်ႈလႂ်ၼႆ ၸွင်ႇၸွတ်ႇၽၵ်းတူႁူးသေ သင်ၸိူဝ်းၼႆႉ တူဝ်မႃးတႄႉၽႆးတူၺ်းၵဝ် ၵေႃႈယူႇဝႃႈ မၼ်းဢိုတ်းဝႆႉၼႃႇ ၵဝ်မႃးဢီးလူၺ်ႈ ၵဝ်ပေႃးလူမ်ႉၼႆ။ ပီႈသၢင်ႇ ပီႈသၢင်ႇ ၼွၼ်းၵႃႈ သူၼွၼ်းၼႆႉၵွၼ်ႇၼႃႇ သူ သူၼွၼ်းၼႆႉၵွၼ်ႇ သူၼွၼ်းၼႆႉၵွၼ်ႇ ၼွၼ်းဢိူဝ်ႈ ၼွၼ်းႁိုဝ်လႃႇ တူဝ်ၸႂ်ၵဝ်ၼင်ႇတၢင်းၶိုၼ်းႁိုဝ်။ ၶႂ်ႈၵူၼ်းၸၢႆးၶဝ်ႈမႃးႁႃမၼ်းလႄႈ တေႃႈလႄႈ မိူဝ်ႈၽၵ်းတူၼႆႉ ဢမ်ႇၸႂ်ႈ ၵမ်းၼႆႉ ၽိူဝ်ႇမိူင်းလႅင်းမႃး တီႈၼိူဝ်ငၢၼ်း မေးၵေႃႈမႃးယဵပ်ႉၶူဝ်းမေးၼႆႉ မႃးၼေႃႈ ၸီႉပိူၼ်ႈ မေးမၼ်းၵေႃႈဝူၼ်ႉဝႃႈၼေႃႈ ဢေႃႈ ၵဝ်ၽူဝ်ၼႆႉ ပႃးလွႆႉၵဝ်ႁွႆး ၽူဝ်လဝ်ႈၸႂ်ဢမ်ႇလဝ်ႈၼႃႇ မေးၵေႃႈလၢတ်ႈဝႆႉၵေႃႈ မၢၼ်ႇၸေႈႁွႆး ဢေႃႈ ၵဝ်ၼႆႉ ဢဝ်ၽူဝ်ၽိတ်းယဝ်ႉ ဢဝ်ၽူဝ်ၽိတ်းယဝ်ႉဢႃႈ ၽိတ်းၵေႃႈဢမ်ႇၸႂ်ႈႁိုဝ် ၵႃႈလႆႈဝႃႈ တေႃႇၶေႃးၶၢမ်ႇဢဝ်ၵၢမ်ႇၵဝ်ဝႆႉယဝ်ႉ မေးၵေႃႈ ယိူၼ်ႉယႂ်ႇယိူၼ်ႉၶွႆႈ ယုမ်ႉတူဝ် ပႄႉၶႄႉ ပႄႉၶႄႉ မၼ်းလႆႈလၢတ်ႈၵေႃႈ မေးဢမ်ႇၽိတ်းၸႂ် ထိုင်မႃးတႃႇၼၼ်ႉၼႃႇ ၵေႃႈမႄႈၼွင်ႉဝႃႈမၼ်းၼႃႇ ပီႈသၢင်ႇ ပီႈသၢင်ႇ မၼ်းလုၵ်ႉမႃးယဝ်ႉ ဢီႈသင် သူပႄႉၼွၼ်းၼႃႇ သူလုၵ်ႉလူးဢႃႈ။ ၵေႃႈမႃးလုၵ်ႉ ၵေႃႈၶႂ်ႈၼွၼ်း။ ဢမ်ႇၸႂ်ႈ ပီႈသၢင်ႇဢိူၺ်း ပီႈသၢင်ႇ ႁဝ်းၶႂ်ႈထၢမ်သူမဵဝ်းတႄႉဢေႈ။ ၶႂ်ႈထၢမ်ဢၢင်ႈ ထၢမ်လႄႈ။ ၵေႃႈၼွၼ်းၵေႃႈယိၼ်းလူး။ ႁဝ်းထၢမ်သူတႄႉတႄႉ တေႃႈသူၶႂ်ႈလႆႈမေးၼွႆႉဢိူဝ်ႈ။ တေႃႈသူၶႂ်ႈလႆႈမေးၼွႆႉ။ ဢီႈသင် တေႃႈသူၶႂ်ႈလႆႈမေးၼွႆႉဢိူဝ်ႈ။ ပေႃးၶႂ်ႈလႆႈတေႁိုဝ် ၶႂ်ႈလႆႈတေႁိုဝ်။ ပေႃးသူၶႂ်ႈလႆႈမေးၼွႆႉၼႆၵေႃႈ ထၢမ်ႁဝ်းဢိူဝ်ႈ သူၵေႃႈ။ ပေႃးထၢမ်သူ ပေႃးသူလၢတ်ႈႁဝ်းၼႆ ႁဝ်းတေပၼ်သူဢဝ်ဢိူဝ်ႈ။ ၵႂၢမ်းထုင်းပိူၼ်ႈဝႃႈၼႆ ၶႂ်ႈလႆႈမေးၼွႆႉ လူဝ်ႇထၢမ်မေးလူင်ဢႃႈ သူၶႂ်ႈႁူႉ။ ပေႃးၶႂ်ႈလႆႈမေးၼွႆႉ ပေႃးဢမ်ႇထၢမ်မေးလူင်ၼႆ ထၢင်ႇတေႁူင်တေႁၢင်ႈဢႃႈ သူဝႃႈ။ မၼ်းႁူင်ဢမ်ႇႁၢင်ႈ သူၶႂ်ႈႁူႉ။ မၼ်းသၢင်ႈဢမ်ႇလၢင်ႈ သူဝႃႈ။ မေးၵေႃႉဢွၼ်တၢင်းၼႆႉတႄႉ မၼ်းၽိတ်းၸႂ်ဢိူဝ်ႈ ပေႃးသူဢမ်ႇထၢမ်။ ပေႃးသူထၢမ်ႁဝ်းၼႆၼႃႇ ႁိုဝ် သူဢွၼ်ၵဝ်ႇ ပေႃးႁဝ်းပၼ်ဢဝ်ၵေႃႈ သူတေလႆႈဢဝ်ၼၼ်ႉၼႃႇ ပီႈသၢင်ႇဢိူဝ်ႈ ပီႈသၢင်ႇ။ ပေႃးသူၶႂ်ႈလႆႈမေးၼွႆႉ တေလႆႈဢဝ်ၼႃႇ၊ ပေႃးသူၶႂ်ႈလႆႈ တေႁဝ်းပၼ်သူဢဝ်ဢိူဝ်ႈ။ ဢေႃႈ ပၼ်ဢဝ်ႁႃႉ၊ ပၼ်ဢဝ်ၵႃႈ ပၼ်ဢဝ်ၵႃႈ သူၵေႃႈ။ ဢၼ်ဢဝ်တိၵ်းတိၵ်းဢႃႈ ပီႈသၢင်ႇဢိူဝ်ႈ။ ၶႂ်ႈလႆႈဢိူဝ်ႈ ၶႂ်ႈလႆႈ ၶႂ်ႈလႆႈဢႃႈ ၶႂ်ႈလႆႈဢိူဝ်ႈ ၶႂ်ႈလႆႈဢိူဝ်ႈ ၶႂ်ႈလႆႈဝႃႈ ၶႂ်ႈလႆႈဢိူဝ်ႈ။ ဢၼ်သူၵႂႃႇတၢင်းၶိုၼ်း တၢင်းၶိုၼ်းၼႆႉသူ ဢၼ်သူၵႂႃႇတၢင်းၶိုၼ်း ငိုၼ်းႁဝ်းသူဢဝ်ပၼ်ၵႃႈႁိုဝ်ၼၼ်ႉၼႃႇ။ ဢၼ်သူၵႂႃႇၵူႈၶိုၼ်းၵူႈၶိုၼ်းၼႃႇ ငိုၼ်းႁဝ်းသူဢဝ်ပၼ်ၵႃႈႁိုဝ်ၼၼ်ႉ။ ဢေႃႈ ၼၼ်ႉၼႃႇ။ ဢိူဝ်ႈ ဢဝ်ပၼ် ဢဝ်ပၼ် ဢမ်ႇၼမ်လူး။ ဢိူဝ်ႈ တင်းၼမ်တင်းၵီႈၵေႃႈ မီးၽဵဝ်ႈႁူဝ်ၽဵဝ်ႈတိၼ်ၵၼ်ၼႃႇ သူၵေႃႈ မီးႁူမ်ႈၵၼ်ၵိၼ် မီးႁူမ်ႈၵၼ်ဢိုပ်း ဢိူဝ်ႈ သူဝႃႈ မီးလၢတ်ႈၼႄၵၼ် ဢိူဝ်ႈ သူၵေႃႈ ပေႃးပၼ်ၼႆၵေႃႈ လူဝ်ႇလႆႈပၼ် ဢိူဝ်ႈ ပၼ်ၵေႃႉလႂ်ၵေႃႈ ၼင်ႇႁိုဝ်တေလႆႈငိုၼ်းၼႆ ဢဝ်ၸဝ်ႈပုင်ႇၶိုၼ်းၼႃႇ သူၵေႃႈ ငိုၼ်းႁဝ်းၸၢႆႇၵေႃႈ တူဝ်ယင်းမီးယူႇ သူၵေႃႈ ပိူၼ်ႈႁဵတ်းၼႆ ဢိူဝ်ႈ ၸႂ်ႈယဝ်ႉၶႃႈ ၸၢၼ်ႈၸူဝ်ႈ ဢဝ်ဢၼ်ဢဝ်တူဝ်ႁဝ်း တေႁတ်းပၼ်ငိုၼ်းၼၼ်ႉၼႃႇ သႄႈ ပေႃးငိုၼ်းႁဝ်းၵေႃႈ ဢမ်ႇလႆႈၶိုၼ်းတူဝ် ဝႃႈပိူၼ်ႈဢဝ်ၵႂႃႇ ႁဝ်းသုမ်း ဢိူဝ်ႈ သူၶႂ်ႈဢဝ် ၸဵဝ်းဢဝ် ဢိူဝ်ႈ သူၵေႃႈ ၸဵဝ်းဢဝ် ဢိူဝ်ႈ ၸဵဝ်းဢဝ် ဢိူဝ်ႈ ဢၼ်သူပၼ်ၵႃႈႁိုဝ်လႃႇ ဢေႃႈ ၶၼ် ဢိူဝ်ႈ။ ဢေႃႈ ၶၼ်ၵူၺ်းဢႃႈ။ ၶၼ်ၵူၺ်း ဢိူဝ်ႈ။ ဢၼ်ၶၼ်တီႈႁဝ်းႁူႉလူး ဢၼ်လိူၼ်ၼၼ်ႉၼႃႇ ဢၼ်ႁဝ်းထၢမ်ၼႆႉ။ ႁႃႈတွင်ႇ ႁႃႈတွင်ႇ။ ဢၼ်ႁႃႈတွင်ႇၵေႃႈ ႁဝ်းႁူႉယဝ်ႉသေ ဢၼ်လိူၼ်ၼၼ်ႉၵေႃႈ ႁူၵ်းၶၼ် ႁူၵ်းၶၼ်။ ဢၼ်ႁူၵ်းၶၼ်ၵေႃႈ သူဢမ်ႇလၢတ်ႈၵေႃႈ ႁဝ်းႁူႉယဝ်ႉယဝ်ႉၼၼ်ႉတႄႉ ဢၼ်လိူၼ်ၼၼ်ႉ ဢဝ်ၼႆၼႃႇ။ ဢေႃႈ ၸွႆႈ ၸွႆႈ။ ဢၼ်လိူဝ်ၸွႆႈၼၼ်ႉၼႃႇ ဢၼ်လိူဝ်ၸွႆႈၼၼ်ႉ ႁဝ်းထၢမ်ၼႆႉ ၸွႆႈတီႈႁဝ်းဢမ်ႇထၢမ်လူင် ဢၼ်လိူဝ်ၼၼ်ႉၼႆႉၵေႃႈ ၸွႆႈတီႈႁဝ်းတိုၼ်းႁူႉလႄႈ။ ဢေႃႈ ၵူမ်ႈ ၵူမ်ႈ။ ဢၼ်ၵူမ်ႈတႄႉ သူဢမ်ႇလၢတ်ႈၵေႃႈ ႁူႉတီႈမိူဝ်ႈဝႃးမိူဝ်ႈသိုၼ်းၼႃႇ သူၶႂ်ႈႁူႉ ၸရၢင်းငိုၼ်းႁူႉလူး လိူဝ်ၵူမ်ႈၼၼ်ႉၼႆႉၵေႃႈ ႁဝ်းဝႃႈၼႆ 300 300။ ဢၼ်လိူဝ် 300 ၵေႃႈ ဢၼ်သူၽၢၵ်ႇပိူၼ်ႈၼႆႉ ဢၼ်လိူဝ်ၼၼ်ႉၵေႃႈ ဢၼ်ၼၼ်ႉတီႈႁဝ်းႁူႉလူး သီႇၸွႆႉ သီႇၸွႆႉ။ ဢၼ်လိူဝ်သီႇၸွႆႉၼၼ်ႉၼႃႇ ႁဝ်းထၢမ်ၼႆႉ ၸွင်ႇႁဝ်းထၢမ်ၼႆႉ သီႇၸွႆႉၼၼ်ႉ ၸႂ်ႈ ဢၼ်လိူဝ်ၼၼ်ႉၼႃႇ ႁဝ်းထၢမ်ၼႆႉ ဢေႃႈ ႁႃႈၸွႆႉ ႁႃႈၸွႆႉ ႁႃႈၸွႆႉ။ ဢၼ်လိူဝ်ႁႃႈၸွႆႉၼၼ်ႉၵူၺ်းၼႃႇ သူၵေႃႈ ဢၼ်လိူဝ်ႁႃႈၸွႆႉၵူၺ်းၼႃႇဢႃႈ။ ၵူၺ်းၵႃႈ မၼ်းမႅၼ်ႈၵႃႈႁိုဝ်ၼႆၵေႃႈ ဢေႃႈ 600 600။ ဢၼ်လိူဝ် 600 မီးယဝ်ႉႁႃႉ။ မီးယဝ်ႉဢႃႈ။ သူပႅတ်ႈႁဝ်းယူႇ။ ဢမ်ႇပႅတ်ႈ။ ပေႃးလိူဝ် 600 ဝႆႉ တၢႆပဵၼ်မၢၵ်ႇတႅတ်ႇၶမ်ၵႃမၼ်းၼႃႇ ဢေႈ ဢိူဝ်ႈ တႄႉ ႁဝ်းၵိၼ်ၶၢမ်ႇတႃႇၼႆႉ သူဝႃႈ။ သူၵေႃႈဢမ်ႇထပ်းၵိၼ်ႁၢင်ႈၵိၼ်တူဝ်တႃႇၼၼ်ႉ၊ ႁဝ်းၵေႃႈဢမ်ႇဝႃႈသင်ႁင်းသူ၊ သူပၼ်ၽႂ်ၵွႆးၵွႆးလႃႇ။ ပၼ်ၼၢင်းၸႅမ်လႅင်းမႂ်ႇသူၵေႃႈ။ ဢေႃႈ ၼၢင်းၸႅမ်လႅင်းၼႆႉ ယိၼ်းၶၢဝ်ႇဝႃႈ ၸူႉၼမ်ၼႃႇၼႆႁိုဝ် သူပေႃးဢဝ်ဢမ်ႇလီယဝ်ႉ၊ ၵူၼ်းမီးၸူႉၼမ်ၼႆႉ သင်ပဵၼ်မႄႈယိင်းႁူဝ်ၸႂ်ၼမ်ၼႆတႄႉ ဢဝ်ၵေႃႉၵေႃႈထၢင်ႇၵွင်ႉတေလီ ဢဝ်ၵေႃႉၵေႃႈထၢင်ႇၵွင်ႉတေလီၼႆတႄႉ မၼ်းပေႃးလီၵေႃႈယဝ်ႉ သူဝႃႈၸူႉၼမ်ၼၼ်ႉ။ ပေႃးၸူႉၼမ်ၼၼ်ႉ ၶႅၼ်းၵႅၼ်ႇၼႃႇ သူၵေႃႈ ၵေႃႉလႂ်မႃးသိုဝ်ႉၶူဝ်းတီႈ ၵေႃႉလႂ်မႃးသိုဝ်ႉၶူဝ်းတီႈ ၵႃႈပဵၼ်ၸူႉ ပေႃးမၼ်းမႃးပၼ်ၶိုၼ်းငိုၼ်းႁဝ်းတီႈ သူၵေႃႈ။ ဢေႃႈ ၼႆၶႂ်ႈလႆႈတႄႉတႄႉၼေႃႈ။ ၶႂ်ႈလႆႈ ဢိူဝ်ႈ။ ပေႃးၶႂ်ႈလႆႈၵေႃႈထၢမ် ပီႈဢိူၺ်း ၶႂ်ႈလႆႈၵေႃႈထၢမ်ဢဝ်ဢေႃႈ။ ဢမ်ႇလူဝ်ႇၵႂႃႇလႄႇ ၵၢင်ၶမ်ႈၵၢင်ၶိုၼ်း၊ ဢမ်ႇလူဝ်ႇၵႂႃႇလႄႇ ၵၢင်ၶမ်ႈၵၢင်ၶိုၼ်း၊ ႁဝ်းလၢတ်ႈၼႄသူ ဢမ်ႇထၢပ်ႈပိၵ်ႉၽၵ်းတူႁိူၼ်းႁဝ်း ၵူင်ႈၵူင်ႈၵၢင်ႈၵၢင်ႈ ယင်းဢမ်ႇမီးသီႇဢၵျေး သီႇရိဝႃႇ သတၢင်ႇႁၢႆႉ သူၶႂ်ႈႁူႉ။ ပေႃးၶႂ်ႈလႆႈၵေႃႈ ၵႂႃႇထၢမ်ဢဝ်မႃး။ ၵူၼ်းႁဝ်းၼႂ်းလေႃးၵႃႉၼႆႉ ပေႃးဝႃႈၶႂ်ႈလႆႈမေးၼွႆႉ လူဝ်ႇထၢမ်မေးလူင်ဢွၼ်တၢင်းၼႃႇ သူဝႃႈ။ ပေႃးမေးလူင်ႁူႉသင်လၢဝ်း မေးၼွႆႉမၼ်းဢဝ်ငၢႆႈ ဢဝ်ငၢႆႈ မၼ်းထပ်းၵႆႇလႄႈ ယင်းပီႈသၢင်ဢိူၺ်း။ တေမိူဝ်ႈလႂ် သူလၢတ်ႈႁဝ်းလူး သူၵေႃႈ ဝူဝ်းသူၵႂႃႇၵၢင်လႃႈလႃႈ သူမိူဝ်ႈၼႆႉ ၵၢင်တူၵ်းယူႇ ၵႂၢႆးလူး ၵၢင်လႃႈလႃႈ သူ မႃးလူး မၼ်းၸဝ်ႈဝႃႈ ႁဝ်းၵေႃႈႁူႉတၢင်းၵႂႃႇဝူဝ်းၵႂၢႆးလူး သူၵေႃႈလူး တဵမ်လႄႈ သူဝႃႈလူး ဢလူဝ်း ႁဝ်းပိၵ်ႉၽၵ်းတူ ဢၢႆႈၼႆႉ ၶၼ်ၸႂ်တႄႉ။ ၶမ်ႈဝႃး ၶိတ်းတင်ႈၸူးလူင်ၵႂႃႇလူး ၸဵပ်းၶႃႈ ၼႃႈၽၢၵ်ႇၶုၺ်ႇလၢႆးသၢတ်ႇ ဝူဝ်း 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 တူႈမေႃႈ ပဵၼ်ၼၼ်ၼႃႇ သူဝႃႈ ဢမ်ႇထၢမ်ႁဝ်းလူး။ ၶမ်ႈၸူဝ်ႈမိူဝ်းထၢမ်ႁွႆႈ လီယူႇ။ ပေႃးၼၼ် ႁဝ်းတေၵႂႃႇလႄႇမိူဝ်းၼႆႉ ႁဝ်းတေမိူဝ်းလၢတ်ႈဝႆႉ ပေႃးၼၼ်ၼႃႇ။ ၵႂႃႇလၢတ်ႈ ၵွႆးဝႃႈ ပေႃးၵႂႃႇမႃးၵေႃႈ လိုမ်းဢဝ်ၵႂၢႆးႁဝ်းမႃးၼႃႇ သူၼႃႇ။ ၵႂႃႇတႄႉၵမ်းၼႆႉ ဢေႃႈ ၵႂႃႇၵၢင်ဝၼ်းတိုၵ်ႉ ႁၵ်ႉပႅၵ်ႇဢုမ်ႇႁုၼ်ႇႁုၼ်ႇၵႂႃႇ မိူဝ်ႈၶဝ်ဝႃႈၼၼ်ႉၼႆႉ လႅၼ်ႈၵႂႃႇမႄႈ သမ်ႉၵႂႃႇၺႃးဢိၵ်ႇတဵၵ်းၼမ်ႉတႄႉမႃးႁေး။ ဢေႃႈၼေႃႈ ဢေႃႈ တွင်းသူၶႂ်ႈႁဵတ်းၼွႆႉဢဝ် ပီႈဝႃႈ ပေႃးသူၶႂ်ႈႁဵတ်းၼွႆႉတႄႉ ပီႈၼၢင်းသူၽွမ်ႉ ၸႂ်ႉႁဝ်းမႃးထၢမ်သူဝႃႈၼႆ ပေႃးၶၢမ်ႇႁဵတ်းၼွႆႉၼႆၵေႃႈ မိူဝ်ႈလဵဝ်ၼႆႉတႄႉ ဢမ်ႇၸႂ်ႈၼႆဝႃႈ။ ပေႃးၶၢမ်ႇႁဵတ်းၼွႆႉႁဝ်းတႄႉ ဢမ်ႇပဵၼ်သင် တွၼ်ႈတႃႇတေပႅတ်ႈၵၼ်တႄႉ ႁဝ်းၵေႃႈဢမ်ႇၸၢင်ႈပႅတ်ႈ။ ၵွႆးၵႃႈ ၼၢင်းၼႆႉၵေႃႈ သမ်ႉတိုၵ်ႉၸပ်းတွင်ႉပႃးတူဝ်လႄႈ ပေႃးၽူဝ်ၼႆႉ ပၢႆႈပႅတ်ႈၼႆ မၼ်းလီဝႃႈၼႆလႄႈ ၵွႆးၵႃႈ ဢမ်ႇၸႂ်ႈ ပေႃးသူတေၽွမ်ႉႁဝ်းဢူဝ်ႈၼႆၵေႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈမႃးထၢမ်သူ ၶမ်ႈၸူဝ်ႈ။ ဢေႃႈ ဢၼ်ၼႆႉတႄႉ ၽွမ်ႉၵေႃႈ ၶႃႈဢမ်ႇပႆႇဝႃႈ၊ ဢမ်ႇၽွမ်ႉၵေႃႈ ၶႃႈဢမ်ႇပႆႇဝႃႈ။ ၵွႆးၵႃႈ ထၢမ်တူၺ်းမႄႈႁဝ်းၵွၼ်ႇၶႃႈၵႃႈ။ ထၢမ်တူၺ်းမႄႈႁဝ်းဢူႈၵွၼ်ႇၶႃႈ။ ၶမ်ႈၸူဝ်ႈၶိုၼ်းမႃးၶႃႈၼႃႇ ႁဝ်းၶႃႈၺႃးတီႈႁူဝ်ၼမ်ႉမေႃႇၼႆႉထႅင်ႈ။ ပေႃးဝႃႈပဵၼ်ၵၼ်ၵေႃႈ လၢတ်ႈၵၼ်ႁူဝ်ၼမ်ႉမေႃႇ၊ ဢမ်ႇပဵၼ်လၢတ်ႈႁူဝ်ၼမ်ႉမေႃႇၼႆႉၶႃႈယဝ်ႉ ပီႈဢိူၺ်း။ ဢေႃႈ တႃႇမၼ်းတေတူၵ်းၶိုၼ်းမႃး ၶဝ်ႈၵႂႃႇႁူဝ်ၼမ်ႉမေႃႇၼႆႉၼေႃႈ။ ဢေႃႈ ဢေႃႈ ၸွင်ႇၶႃႈ။ မိူဝ်ႈဢွၵ်ႇၵမ်းၼႆႉ မၼ်းလူင်းၶိုၼ်းမိူဝ်းယဝ်ႉ။ တေႁေႃႈဝူဝ်းႁေႃႈၵႂၢႆးၵေႃႈ တင်းတိုၵ်ႉၸဝ်ႉၵႂႃႇဢိတ်းသူ ၶွင်ၵၢင်ဝၼ်းႁႃတဵင်ၵႂႃႇလူး။ ႁဝ်းထၢင်ႇသူၵႂႃႇလႄႇ တင်းဝၼ်းၼႆႉ ႁဝ်းလၢတ်ႈသူဝႆႉၵွႆးၼင်ႇ ၼၢႆး ဢီႇၼၼ်ႉၵေႃႈ ဝတ်ႉဢွၵ်ႇမႃးလႄႈ မႆႈ မႄႈ မႄႈ ဢီႈသင်ဢႃႈ မႄႈ။ ၶမ်ႈၸူဝ်ႈၼႆႉ ပီႈသထေးတေမႃးထၢမ်ဢဝ်ၵဝ်ဝႃႈ မႄႈဢိူၺ်း တွင်ႇတေလီဢဝ်ႁႃႉ တွင်ႇတေႁဵတ်းၼွႆႉပိူၼ်ႈၼႆႉ တွင်ႇၵဵဝ်ႇႁႃႉ မႄႈ။ လုၵ်ႈယိင်းပႆႇႁူႉလူး လုၵ်ႈယိင်းထၢမ်တူၺ်းမႄႈ မႄႈဢဝ်ၼႆလႄႈ ႁဵတ်းၼွႆႉပိူၼ်ႈမႃးၸဵတ်းပွၵ်ႈယဝ်ႉ ဝႃႈၼႆလူး။ ၵွႆးၵႃႈ ဢဝ်ႁဵတ်းၼွႆႉပိူၼ်ႈၼႆႉ ပဵၼ်ႁိုဝ်ဝႆႉ ပေႃးၽူဝ်ႁဝ်းႁၵ်ႉႁဝ်းပဵၼ်ႁိုဝ် ပေႃးၽူဝ်ဢမ်ႇႁၵ်ႉၼၼ်ႉ မၼ်းပဵၼ်ႁိုဝ် မႄႈဢဝ်လၢတ်ႈပၼ်ၶႃႈလူး။ တွၼ်ႈတႃႇတေလႆႈၵိၼ်ၼႆၼိုင်ႈပဵၼ်ႁိုဝ် ဢမ်ႇလႆႈၵိၼ်ၼႆၼိုင်ႈပဵၼ်ႁိုဝ် လၢတ်ႈၼႄ လၢတ်ႈၼႄလူး။ ဢေႃႈ သထေးတေမႃးထၢမ်လုၵ်ႈယိင်းၵဝ်ၼႆႁႃႉ ၶမ်ႈၸူဝ်ႈ။ ၽူဝ်ၼၢင်းမႄႈဝႃႈ တေယူႇ ၸႂ်ႈၶႃႈဢေႃႈ။ မႃးလႄႈ ၵဝ်လၢတ်ႈၼႄမႂ်း မႃးလႄႈ ၵဝ်လၢတ်ႈၼႄမႂ်း။ ပေႃးႁဝ်းႁဵတ်းမေးၼွႆႉပိူၼ်ႈၼႆ လုၵ်ႈယိင်းဢိူၺ်း မႄႈဝႃႈ ပိူၼ်ႈႁၵ်ႉႁဝ်း ဢမ်ႇႁၵ်ႉႁဝ်း ၼႆၼႆတႄႉ ၵဝ်လၢတ်ႈၼႄမႂ်း။ ပေႃးၽူဝ်ႁဝ်းႁၵ်ႉႁဝ်းယဝ်ႉ ပေႃးၼႆတႄႉၸိုင် ႁၵ်ႉၵႃႈယဝ်ႉလႆႈ ဢမ်ႇႁၵ်ႉၵႃႈယဝ်ႉလႆႈ မိူဝ်ႈတေၸႃႉၼႆႉ ႁဝ်းတေၸႃႉ မိူဝ်ႈႁဵတ်းၼွႆႉပိူၼ်ႈၼႆႉ ႁဝ်းၵႆႉၵႆႉ ၵၢၼ်ၼႆႉ ႁဵတ်းယဝ်ႉႁဵတ်းၽႅဝ် တိၼ်သိၼ်ႁၢမ်ႈႁႅင်းၵႃႈယဝ်ႉ ၵၢၼ်ၼႆႉ ႁဵတ်းတိၵ်းတိၵ်း။ ပေႃးပိူၼ်ႈ ၶူဝ်းၼႆႉ ၶႂ်ႈၵဝ်ႇၵေႃႈၵဝ်ႇ ႁဝ်းလွႆးတိၵ်းတိၵ်း၊ ၶူဝ်းၽႂ်ၵေႃႈယဝ်ႉ ႁဝ်းလွႆးတိၵ်းတိၵ်း။ ပေႃးပိူၼ်ႈၵႂႃႇပွႆး ႁဝ်းယႃႇၵႂႃႇ၊ ပိူၼ်ႈၵႂႃႇၵၢတ်ႇ ႁဝ်းယႃႇၵႂႃႇ။ မိူဝ်ႈလႂ် ၽူဝ်ဝႃႈ ၵႂႃႇပွႆးလႄႈသူ ၵႂႃႇၵၢတ်ႇလႄႈသူ ပိူၼ်ႈပၼ်ၶူဝ်းၵေႃႈ ယႃႇၵိုင်ႇၵၢင်ႇၼိုင်ႈ၊ ပိူၼ်ႈပၼ်ၶမ်းၵေႃႈ ယႃႇၵိုင်ႇၵၢင်ႇၸိုဝ်ႈ။ ႁဵတ်းၵၢၼ် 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 ႁဵတ်းၵၢၼ်ၼႆႉ ႁဵတ်းတိၵ်းတိၵ်း။ ပွႆးၼႆယဝ်ႉ ၵမ်းၼႆႉ ႁဝ်းသမ်ႉမႃးပိုတ်ႇတူၺ်း မိူဝ်ႈမေးလူင်ၶဝ်ၼၢဝ်၊ ဢမ်ႇၼၼ် ႁဝ်းပိုတ်ႇတူၺ်း မိူဝ်ႈမေးလူင်ၶဝ်ၼုင်ႈၶူဝ်းလီ။ ပေႃးမေးလူင်ၶဝ်ၼၢဝ် ႁဝ်းသမ်ႉမႃးႁဵတ်းၸိူင်ႉၼၢဝ် လူၼၢဝ်မိူဝ်ႈလဵဝ်ၵၼ်။ ပေႃးမၼ်းၵႂႃႇၸႂ်းမေးလူင်ပွၵ်ႈၼိုင်ႈ မႃးၸႂ်းႁဝ်းပွၵ်ႈၼိုင်ႈ မၼ်းႁၵ်ႉပဵင်းၵၼ် ပႆ ႁဵတ်းၵၢၼ်တိၵ်းတိၵ်း ႁဵတ်းၵၢၼ်တိၵ်းတိၵ်း ယႃႇပေၶျေႃႉ။ ယဝ်ႉ ၵမ်းၼႆႉ ပေႃးႁဝ်းၼၢဝ် လႄႈ မေးလူင်မၼ်းၵေႃႈၼၢဝ်၊ ပေႃးမိူဝ်းၸႂ်းမေးလူင်သွင်ပွၵ်ႈ မႃးၸႂ်းႁဝ်းၼိုင်ႈပွၵ်ႈ ပေႃးၼႆ ပႅတ်ႈ ဢမ်ႇၸႂ်ႈ ဢမ်ႇၸႂ်ႈ ပေႃးၼၼ် ပႅတ်ႈၵမ်းလဵဝ် ပႅတ်ႈၵမ်းလဵဝ်။ မၼ်းၵိၼ်ၼႆႉ ပေႃးၼၼ် မၼ်းၵိၼ်။ ပေႃးဝႃႈႁဝ်းၼၢဝ် မေးလူင်မၼ်းၵေႃႈၼၢဝ်၊ မိူဝ်းၸႂ်းမေးလူင်မၼ်းၼိုင်ႈပွၵ်ႈ မႃးၸႂ်းႁဝ်းသၢမ်ပွၵ်ႈ ပေႃးၼႆ တေယဵပ်ႇလႆႈတိၼ်မၼ်း။ ပေႃးမႃးၸႂ်းႁဝ်းသၢမ်ပွၵ်ႈ မေးလူင်မၼ်းမိူဝ်းငွၵ်ႈတူၺ်း ပေႃးၼႆ တေႁဝ်းယဵပ်ႇလႆႈႁူဝ်ၶဝ်ႇမၼ်း။ ပေႃးဝႃႈမေးလူင်မၼ်းၵေႃႈၼၢဝ် ႁဝ်းၵေႃႈၼၢဝ်၊ သမ်ႉမိူဝ်းၸႂ်းမေးလူင်မၼ်းၼိုင်ႈပွၵ်ႈ သမ်ႉမႃးၸႂ်းႁဝ်းသၢမ်ပွၵ်ႈ သီႇပွၵ်ႈ ႁႃႈပွၵ်ႈ ႁဝ်းယဵပ်ႇလႆႈပုမ်မၼ်း။ ပေႃးဝႃႈမိူဝ်းၸႂ်းမေးလူင်ၼိုင်ႈပွၵ်ႈ မႃးၸႂ်းႁဝ်းၸဵတ်းပႅတ်ႇပွၵ်ႈႁေ ပေႃးဝႃႈမၼ်းမိူဝ်းၸႂ်းမေးလူင်မၼ်း ငွၵ်ႈတူၺ်းၵွႆး ဢမ်ႇယိပ်းဢမ်ႇၵႅမ်ႈ မႃးယူႇတီႈႁဝ်း ပေႃးၼႆ မၼ်းလုၵ်ႉလုၵ်ႉၵမ်းၵမ်းမႃး ၽၼ်းၽၼ်းလီလီ ပေႃးၼႆတႄႉ ယဵပ်ႇလႆႈၵွၵ်းႁူဝ်မၼ်း ယဵပ်ႇလႆႈတၢင်းၽူဝ်တၢင်းမေး။ ယိပ်းလႄႈ ပီႈၸေးၶဝ်တင်းသဵင်ႈ ဢမ်ႇလူဝ်ႇဝႃႈသင်။ ငိုၼ်းႁဝ်းၸၢႆႇၵႃႈႁိုဝ်ၵေႃႈ ဢမ်ႇပဵၼ်သင်၊ ၶူဝ်းႁဝ်းၼုင်ႈၵႃႈႁိုဝ်ၵေႃႈ ဢမ်ႇပဵၼ်သင်။ ပေႃးၵႃႈၵႃႈ ႁဝ်းပဵၼ်မေးၼွႆႉ ပေႃးမၼ်းႁၢမ်ႈၼႆ ႁဝ်းပႃးထူင်၊ ပေႃးပဵၼ်မေးလူင် မၼ်းၵႃႈၵႃႈ သမ်ႉပၼ်ပႃးပဵၵ်ႈ ဢွင်ႇဢႃႈ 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 ဢွင်ႇဢႃႈ။ ပေႃးၵႃႈၵႃႈ ႁဝ်းပဵၼ်မေးၼွႆႉ လႆႈပႃးထူင်၊ ပေႃးမေးလူင်ၵႃႈၵႃႈ လႆႈဢဝ်မိုဝ်းသမ်ထူင်မႃးၼႆ ပၢႆႈလႃႈ မၼ်းၸႂ်ႈ မၼ်းၸႂ်ႈ။ ႁဵတ်းၼႆ ဢိူဝ်ႈ ဢိူဝ်ႈ ႁဵတ်းၼႆ ဢိူဝ်ႈ သူ ႁဵတ်းၼႆ မိူဝ်ႈဝႃး ၵူၼ်းႁဝ်းၼႆႉ လူဝ်ႇႁဵတ်းၼႆၵွႆး။ မိူဝ်ႈလဵဝ် ၸၢင်ႈမိူဝ်းႁဵတ်းၼွႆႉ ပိူၼ်ႈလႆႈႁဝ်းလူဝ်ႇၵႆႉၵႆႉၼၼ်ႉၼႃႇ တီႈတႄႉမၼ်း။ ပေႃးၵႆႉၵႆႉယဝ်ႉ ၵမ်းၼႆႉၼႆ ပေႃးမေးလူင်မၼ်းၵေႃႈ ဢမ်ႇၼၢဝ် သမ်ႉၼၢၼ်းၼၢဝ်ၼႃႇၼႆၵေႃႈ ႁဝ်းသမ်ႉယွၼ်းမႃး ဢိူဝ်ႈ။ ဢူဝ်း ႁဝ်းတုၵ်ႉၶၼႃႇ ပီႈႁဝ်းယွၼ်းမိူဝ်းၸိူင်ႉၼၼ်ၸိူင်ႉၼႆၼႆႉ ဢိူဝ်ႈ။ ႁဝ်းတုၵ်ႉၶၼႃႇၼႆႉ ဢိူဝ်ႈ။ ႁဝ်းလႆႈႁဵတ်းၵၢၼ်ၸိူင်ႉၼႆၸိူင်ႉၼႆ ႁဝ်းတုၵ်ႉၶၼႃႇၼႆႉ ဢိူဝ်ႈ။ ပေႃးဝႃႈမၼ်းႁၵ်ႉပႅင်းၵၼ်ၼႆၵေႃႈ မၼ်းတေဝႃႈမေးလူင်မၼ်း ဢိူဝ်ႈ ၼႆႉႁဵတ်းၵၢၼ်တုၵ်ႉၶ ဢမ်ႇသင်ႇထုၵ်ႇမၼ်းမိူဝ်းပႅတ်ႈ မဵဝ်းၼႆႉၵေႃႈၸွႆႈၵၼ်ႁဵတ်း မဵဝ်းၼႆႉၵေႃႈၸွႆႈၵၼ်ပွင်လေႃႈၼႆ မၼ်းၼမ်လၢတ်ႈပၼ်မေးလူင်မၼ်းၼႆၼႆ။ ပေႃးပဵၼ်ၼၼ် မၼ်းႁၵ်ႉပႅင်းၵၼ်ၵွႆး ဢမ်ႇထူဝ်းၵႃႈႁိုဝ် ယူႇၵေႃႈလီ ၵႂႃႇၵေႃႈလီ။ ပေႃးဝႃႈၵမ်းၼႆႉ ႁဵတ်းၵၢၼ်ႁဝ်းတုၵ်ႉၶၼႃႇ ႁဝ်းသမ်ႉလၢတ်ႈၼႄမၼ်း ပေႃးၼႆၵေႃႈ မၼ်းဝႃႈ ဢေႈ ၸၢင်ႈလူဝ်ႇႁဵတ်းႁႅင်းဢႃႈ၊ သူၵေႃႈတုၵ်ႉၶ ၸိူင်ႉၼၼ် ၸိူင်ႉၼၼ် ၸိူင်ႉၼၼ်၊ သူၵေႃႈၶႂ်ႈၵိၼ်ၼႃႇ သူၵေႃႈၶႂ်ႈၼွၼ်း သူၵေႃႈၶႂ်ႈယူႇလႄႈ ပေႃးၼႆတႄႉ ယဵပ်ႇလႄႈ သူပ်းမၼ်းၵမ်းလဵဝ်၊ ႁုင်ဢွင်ႇၵမ်းလဵဝ်ဢႃႈ ၼၼ်တႄႉ။ ပိူၼ်ႈႁဵတ်းၼႆ ႁဵတ်းၼွႆႉပိူၼ်ႈၼႆ ပိူၼ်ႈၸၢမ်းၸိူင်ႉၼႆ မိူဝ်ႈဝႃး ပေႃးၸၢမ်းၵွင်ၸၢင်ႈႁူႉ ငိုၼ်းၼႆႉတႄႉ ပေႃးတူၺ်းမိူဝ်ႈၵႂႃႇၵၢတ်ႇၵႂႃႇပွႆးၵေႃႈႁူႉဢႃႈ၊ ပေႃးပဵၼ်ၽူဝ်ႁဝ်းၵေႃႈ ယိပ်းငိုၼ်းမၼ်းၼႆတႄႉ။ ပေႃးပဵၼ်မေးလူင်ပၼ် 5 ပျႃး ပေႃးႁဝ်းလႆႈပၼ် 15 ပေႃးၼႆတႄႉ လူဝ်ႇဝႃႈသင်ဝႃႈ ပႄႉပူႇမႃးၵိၼ်လီလီ။ ပေႃးမေးလူင်ပၼ် 5 ပျႃး ႁဝ်းသမ်ႉပၼ် 5 ပျႃး ပေႃးၼႆတႄႉ ႁၵ်ႉပဵင်းၵၼ်ၵွႆးပႆ ပႆယဵပ်ႇလႆႈလီလီ ယူႇၵေႃႈလီ ၵႂႃႇၵေႃႈလီၼၼ်ႉၼႃႇ။ ပေႃးမေးလူင်ပၼ် 5 ပျႃး ႁဝ်းသမ်ႉပၼ်ႁွင်ႈ ဢမ်ႇလႆႈလွင်ႈ မႂ်းမႃးဝႆးဝႆး မႃးဝႆးဝႆး မၼ်းၸႂ်ႈယူႇၼႃႇ မၼ်းၸႂ်ႈယူႇၼႃႇ။ ပေႃးဝႃႈမေးလူင်ပၼ် 5 ပျႃး တူၵ်းတႃႇႁဝ်းၵႂႃႇ ၶႂ်ႈဢဝ်ၵႂႃႇ ပေႃးၼႆတႄႉ ဢမ်ႇလူဝ်ႇဝႃႈသင် လၢင်ႉတၢၼ်ႇတၢၼ်ႇၵေႃႈ ဢမ်ႇၽိတ်းၸႂ် ၼၼ်တႄႉ ဢွင်ႇ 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 ႁဵတ်းၼႆ ႁဵတ်းၼွႆႉပိူၼ်ႈ ၵဝ်ႁဵတ်းမႃးလႆႈၸဵတ်းပွၵ်ႈယဝ်ႉမႃး ၵဝ်ၼႆႉ ႁဵတ်းမႃးၸဵတ်းၼႃႇယဝ်ႉဢႃႈ ႁဵတ်းမႃးၸဵတ်းၼႃႇယဝ်ႉဢႃႈ။ ပေႃးၼၼ် လီဢဝ်ၼေႃႈမႄႈၼေႃႈ လီဢဝ် လုၵ်ႈဢိူၺ်း ပိူၼ်ႈၵူၼ်းမီးလူးမႄႈဝႃႈ ႁႃးလၢတ်ႈၵၼ်ဝႆႉ ႁူဝ်ၼမ်ႉမေႃႇၶမ်းၸူဝ်ႈ ပေႃးၵၢင်တေ ၵၢင်ဝၼ်းတေတူၵ်းမႃးၼႆ ၶိုၼ်းတေၶိုၼ်းၼႆ ပွင်ႇမၼ်းၶမ်းၸူဝ်ႈ တေမႃးထၢမ်ၶဝ်ဝႃႈၼႆ လီ လီ ၵၢင်ဝၼ်းတေတူၵ်းမႃးတႄႉ မၼ်းၶိုၼ်းမႃးဢေႃႈ မၼ်းၵေႃႈမႃးပႂ်ႉတေမိူဝ်ႈၵၢင်ဝၼ်းႁႃၸၢႆးၵေႃႈယဝ်ႉ ဢဵၼ်းၵေႃႈၵႃႈ ဝႃႈလႃႈ ဢူႈမႄႈသူဝႃႈလႃႈ တွင်းသူထၢမ်တူၺ်းဢိူဝ်ႈ ဢေႃႈ မႃးထၢမ်ၶႃႈဝႃႈ ပေႃးႁၵ်ႉၶဝ်ၵေႃႈမႃးထၢမ် ပေႃးဢမ်ႇႁၵ်ႉၵေႃႈယႃႇၵဝ်း ပေႃးဢမ်ႇႁၵ်ႉၶဝ်ၵေႃႈယႃႇလၢတ်ႈတေႃႇၵၼ်ထႅင်ႈ ဝႃႈၼႆၶႃႈဝႃႈ။ ပေႃးႁၵ်ႉၶဝ်ၼႆၵေႃႈ ၼႂ်းယၢမ်းပီႈလဵၼ်ႈၼွင်ႉပၼ်ႁႅင်းၼႆၵေႃႈ ၶမ်းၸူဝ်ႈမႃးထၢမ်ၵမ်းလဵဝ်ၶႃႈဝႃႈ။ ဢေႃႈ ၸူမ်းဢိူဝ်ႈ ပီႈမိူဝ်းႁႃဝူဝ်းၼႃႇ ပီႈမိူဝ်းႁႃၵႂၢႆးၼႃႇ ပီႈမိူဝ်းႁႃမႃႉၼႃႇ ၵူဝ်ပီႈၼၢင်းသူထႃႉမၼ်းလႆႈ ပီႈၼၢင်းသူၼႆႉလႅၵ်ႈၵၼ်လဵဝ် မိူဝ်းတႄႉမႃး ပွတ်း မိူဝ်းႁႃဝူဝ်းႁႃၵႂၢႆး လိုပ်ႈ လူဝႃႈၵၼ်ၼႆ ၵၢင်ၶမ်ႈမႃးယဝ်ႉ ၵမ်းၼႆႉ ၸူးၼမ်ၼႃႇလူး 130 ၼႂ်းဝၢၼ်ႈ ၼွၵ်ႈဝၢၼ်ႈ ပႆႇလၢတ်ႈပႃးၵွၼ်ႇ တဵမ်တဵမ် ၼႂ်းႁိူၼ်းၼႂ်းၸၢၼ်း။ ၵမ်းၼႆႉ မၼ်းၸႂ်ႉၵူၼ်းၼႂ်းဝၢၼ်ႈမၼ်းၼႃႇ ၸႂ်ႉမႃးၵူၼ်းသီႇၵေႃႉ မႃးထၢမ် ၵႃႈသူသီႇၵေႃႉၼႆႉ ပေႃးထၢမ်ယဝ်ႉ တေဢဝ်ၼိင်ႈဢဝ်ၵူၼ်းၼႆႉ တူၵ်းႁေႃၵမ်းလဵဝ်ၼႃႇ။ ငိုၼ်းဢၼ်ပႆႇလႆႈတူၵ်းႁေႃၼႆႉတႄႉ 500 ဢဝ်မိူဝ်းၵမ်းလဵဝ်။ ဢေႃႈ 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 ဢေႃႈ။ ၽိူဝ်ႇမႃးတႄႉ ဢမ်ႇၸၢင်ႈၶိုၼ်းလူး တိုၼ်းၸၢင်ႈၶိုၼ်းထၢမ်ဢႃႈ ၸဵမ်လီၼႆဢေႃႈ။ ယဝ်ႉလႃႈ ယဝ်ႉလႃႈ မႃးၸၢင်ႈၶိုၼ်း မႃးၸၢင်ႈၶိုၼ်း ၸဝ်ႈၸူးၼမ်ၼႆၼေႃႈ မၼ်းၸၢင်ႈၶိုၼ်း မၼ်းၸၢင်ႈထၢမ်ဢိတ်းဢေႃႈ။ သမ်ႉဝႃႈ မီးတီႈဝၢၼ်ႈ တီႈဝၢၼ်ႈမိူဝ်း ၶိုၼ်းမိူဝ်းပႆႇၼေႃႈ။ ဢမ်ႇလႆႈဢႃႈ မၼ်းၸၢင်ႈၶိုၼ်းႁိူၼ်း ၸဝ်ႈသထေး မၼ်းၸၢင်ႈၶိုၼ်းႁိူၼ်း ၸူးၼမ်ၼႆႉ တေပိၵ်ႉဢဝ်ယဝ်ႉ မၼ်းၸၢင်ႈၶဝ်ႈႁႃဢိတ်းလႃႈ။ ယႃႇပေၼၼ်ၼႄႇ မႃးၵေႃႈပၼ်ၺၢၼ်ႇသူ ႁဵတ်းႁိုဝ် ဢဝ်ဢႃႈ ၵွင်ႈသွင်လဝ်းလူး လဝ်းၼႆႉယိုၼ်ႈၼႂ်းဝၢၼ်ႈ လဝ်းၼိုင်ႈယိုၼ်ႈၼွၵ်ႈဝၢၼ်ႈ တႃႇဢၼ်တူဝ်ထၢမ်ၼႆႉ ပႂ်ႉၸမ်ၶူးလႆႈလႆႈ ပႂ်ႉၸမ်ၶူးလႆႈလႆႈ ပႂ်ႉၵႆ ပေႃးလဝ်းယိုၼ်ႈၼွၵ်ႈဝၢၼ်ႈ လဝ်းယိုၼ်ႈၼႂ်းဝၢၼ်ႈ ၵေႃႉႁွင်ႉသေႃႇၵမ်းလဵဝ် ၵေႃႉႁွင်ႉသေႃႇၼႆႉ ပေႃးပိူၼ်ႈလူင်းဢဝ်လႅၼ်ႈၶိုၼ်ႈထၢမ်ၵမ်းလဵဝ် ၵူၼ်းၶူးလႆႈဝႆးဝႆး ပႃးၵွင်ႈသွင်လဝ်းတႄႉမႆႈ ၵေႃႉယူႇၼွၵ်ႈဝၢၼ်ႈ ၵေႃႉယူႇၼႂ်းဝၢၼ်ႈ ၵေႃႉတေထၢမ်ယူႇႁိမ်းတိၼ်ၶူးလႆႈ ယူႇၸမ်ၸမ် ၵေႃႉတေႁွင်ႉသေႃႇမီးႁူႉၵိူၼ်ႇ ပေႃးသဵင်ၵၼ်ၼွၵ်ႈ တိုၵ်ႉ တိုၵ်ႉ လူင်းလႆႈ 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 ၸဝ်ႈသဵင်ၵွင်ႈ သွင်တီႈ ၸဝ်ႈလူင်း လူင်း လူင်း ၵမ်းသဵင်ၵၼ် ပုၼ်ႉ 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 လူင်းမူတ်း လူင်း လူင်းလႄႈၸဝ်ႈ လူင်းလႄႈၸဝ်ႈ သဵင်ၵွင်ႈၸၢၼ်း လူင်း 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 ၼႆႁွႆႈ ၵၼ်ၼွၵ်ႈၵႂႃႇမေႃႈ ၵၼ်ၼွၵ်ႈမေႃႈ လူင်း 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 မႃး လူင်းမူတ်း ဢၢႆႈလူဝ်ႇထၢမ် လႅၼ်ႈၶိုၼ်ႈၵႂႃႇ ၵမ်းၼႆႉ ၵူတ်းၶူဝ်လႆပႅတ်ႈ ၵမ်းလဵဝ်ယဝ်ႉ။ ၶဝ်မိူဝ်းၵမ်းၼႆႉ ဢေႃႈ ၼႆႉ ၶိင်းသထေး ဢေႇၵၼ်ႇတမွင်ႇၵျေႃႇၶဝ်ဝႃႈ ၸႂ်ႈမႃးလႄႈ မႄႈၶႅပ်ႈမႅတ်ႉတၢႆလႄႈ မႃးထၢမ် လုၵ်ႈယိင်းၼၢင်းသၢဝ် ပႃႈၸဝ်ႈ ပႃႈၸဝ်ႈလုင်းၶဝ်ဝႃႈၶႃႈ။ ၸႃႉပေဢၼ်ဢဝ်လႄႈ ဝႆႉၵူၼ်း ဝႆႉၵူၼ်း ဝႆႉပၼ်ၵူၼ်းဝႆႉၼႃႇလႄႈ ဢဝ်လႄႈ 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 လူဝ်ႇမေႃမႄႈဢၼ်ၸူႉၼမ်ၼႃႇ ဢီႈၼႆႉ မၼ်းလႆႈ သုၵ်ႉသၵ်ႉယွၼ်းၼႃႇၽႅဝ် ပိူၼ်ႈယိုဝ်းယၢင်ႇၵႆၼႆလႃႇၼႆ။ ဢေႃႈ ယူႇတၢင်းႁၵ်ႉပႅတ်ႈတၢင်းၸင်းၶႃႈယဝ်ႉ၊ ယူႇတၢင်းၸၢၼ်းၶႃႈၼႆႉ၊ ယိုဝ်းၶႂ်ႈလႆႈလႅမ်ႈလႆႈၶႃႈၵႃႈ၊ ယိုဝ်းၶႂ်ႈလႆႈလႅမ်ႈလႆႈၶႃႈၵႂႃႈ၊ ယိုဝ်းသင်ဢႃႈ ယိုဝ်းၶႂ်ႈလႆႈလႅမ်ႈလႆႈဢႃႈ၊ ယိုဝ်းလိူၼ်ယိုဝ်းလၢဝ်ၶႃႈၵႃႈ၊ ယိုဝ်းသၢဝ်တၢႆဝႆႉ ယႃႇပဵၼ်မႄႈႁိူၼ်းၶႃႈၵႂႃႈ သင်တႄႉ။ ဢေႃႈ ယိုဝ်းၵႃႈလႂ်ပုၼ်ႉၼႆႉ၊ ယိုဝ်းၵႃႈၵွင်ပုၼ်ႉၶႃႈၼူၺ်ႇ။ ယိုဝ်းသင်ၵွၼ်ႇဝႃႈၼႆ၊ ယိုဝ်းၶႂ်ႈလႆႈလႅမ်ႈလႆႈၸိူဝ်းၼၼ်ႉၶႃႈယဝ်ႉ။ ယိုဝ်းယဝ်ႉလႃႇ၊ ယိုဝ်းလိူၼ်ယိုဝ်းလၢဝ် ယိုဝ်းသၢဝ်တၢႆ ပေႃးပဵၼ်မႄႈႁိူၼ်းၶႃႈဝႃႈ။ ယိုဝ်းဢဝ်သၢဝ်တၢႆ ပေႃးပဵၼ်မႄႈႁိူၼ်းႁိုဝ်ဝႃႈ။ မိူဝ်ႈၸၢင်ႈပဵၼ်သၢဝ် ပေႃးယိုဝ်းပေႃးတၢႆ ယိုဝ်းပဵၼ်မႄႈႁိူၼ်းၼၼ်ႉၶႃႈယိူင်း။ ၸွင်ႇႁဝ်းၶႃႈၶိုၼ်ႈမႃးထၢမ်ၼႆႉ မၼ်းၵႆႉၸူးၼမ်ၼႃႇၶႃႈ ႁဝ်းၶႃႈဢမ်ႇၸၢင်ႈၶိုၼ်ႈၶဝ်ႈမႃးၼႆ မၼ်းၵႆႉၶႃႈၼႆ။ ပိူၼ်ႈယိုဝ်းၵွင်ႈႁႂ်ႈပိူၼ်ႈၶျေႃး မေႃႁူဝ်ၸႂ်တူၵ်းၵႂႃႇလႄႈ ဢဝ်ထၢတ်ႈၸႂ်တူၵ်းလႄႈ ပိူၼ်ႈလႅၼ်ႈလူင်းပႅတ်ႈ ၸိုဝ်ႈၸိုဝ်ႈလႄႈ တေႃႇၶႃႈၶိုၼ်ႈ ၸၢင်ႈၶိုၼ်ႈမႃးထၢမ်ၼႆၶႃႈယိူင်း။ ပိူၼ်ႈယိုဝ်းလွၵ်ႇယိုဝ်းလၢႆၶႃႈ။ ဢေႃႈ ၸႂ်ႈၵႂႃႇမၼ်းၵေႃႈ လုင်းတူၵ်းၸႂ်ၵႄႇၼႆ။ ဢေႃႈ လုင်းတူၵ်းၸႂ်ၵေႃႈ ၶိုၼ်းၶိုၼ်ႈၼႆၶႃႈလႄႈ။ ၶိုၼ်ႈယဝ်ႉယဝ်ႉ ပေႃးၶိုၼ်ႈၸိုဝ်ႈတီႈၵမ်းလဵဝ်။ ဢေႃႈ တေမႃးယွၼ်းဝႆႉလႄႈလႃႇ လုၵ်ႈယိင်းၼႆႉ။ မႃးယွၼ်းၶမ်ႈၽုၵ်ႈၶမ်ႈႁိုဝ်ၶႃႈယဝ်ႉ။ ၶမ်ႈၽုၵ်ႈမႃးယွၼ်းၵမ်းလဵဝ် မၼ်းလႆႈ မၼ်းလႆႈ။ ယဝ်ႉ ပေႃးဝႃႈ တွတ်ႇႁေႃႇတွတ်ႇတွင်မၼ်းယဝ်ႉ ၸႄႈၶႃႈယဝ်ႉ လီငၢမ်းယဝ်ႉ ၵမ်းၼႆႉ ပေႃးဝႃႈႁဵတ်းၼၼ်ၼႆ ထိုင်မႃး သွင်ၶဝ် ၶဝ်ၵွၼ်ႇၵၼ်ၼႃႇ ႁိုဝ်လူင်သထေး ၵႅၼ်ႇတိၼ်တမ်းသူႇႁွတ်ႈမႃးယဝ်ႉ။ ၸွင်ႇလႆႈ လႆႈၶႃႈ ဢဝ်ၵွင်ႈပၢတ်ႇဢဝ်လႅၼ်ႈလူင်းဝႆႉ ၵျႃႉၵူၼ်းၼႆႉဢႃႈ။ ဢလူဝ်း ဝႆႉၸပ်းတီႈၼမ်ႉတၼ်းလႆႈဢႃႈ။ ႁဵတ်းၼႆ လႆႈ ယွၼ်းမိူဝ်ႈလႂ်လႃႇ။ မိူဝ်ႈၽုၵ်ႈၵမ်းလဵဝ်ၶႃႈ ယူႇဝႆႉႁိုင်ၶႃႈဝႃႈ ၸူးၼမ်ၼႃႇ။ ဝႃႈ ပေႃးၼၼ်ၵေႃႈ ၶဝ်ႈၽၵ်းၶဝ်ႈယၢၼ်ၼႃႇ။ မိူဝ်ႈၽုၵ်ႈမႃး ဢႃးလူဝ်း တႆးတၢင်းပွၵ်ႉတၢင်းႁွင်ႇ ဢိူဝ်ႈ မၼ်းမႃးယွၼ်းမေးၼႆႉ ၼမ်မႃး ၼမ်မႃးၵမ်းၼႆႉ ထူဝ်းမေးမၼ်းမႃးယွၼ်း ထူဝ်းသွင်မင်ႇၵလႃႇ ငၢမ်းငၢမ်း ယဝ်ႉ ပၢတ်ႇ မိူဝ်ႈလႂ်ၵမ်းၼႆႉ ပေႃးဝႃႈ မိူဝ်ႈၽႅဝ်မိူဝ်ႈသဝ်း သီငၢမ်းငၢမ်း ၼၢင်းလီၸႅမ်ႇလႅမ်ၵေႃႈ ႁဵတ်းၵၢၼ်ၵူႈလၢႆမဵဝ်းၵျၢင်ႉၼႃႇ။ ၸွင်ႇဝႃႈ ၼၢင်းၼႆႉ ႁဵတ်းၵၢၼ်သမ်ႉ ပေႃးဢမ်ႇလိုမ်းမၢၼ်ႇ ယႃႇသေပွၵ်ႈသေယၢမ်းယဝ်ႉ။ ၼႆလႄႈ ယၢမ်းမၼ်းၼၼ်ႉ မႄႈဝႃႈ တီႈၸွင်ႇလႆႈမီးလုၵ်ႈၸၢႆးဢွၼ်ႇၵေႃႉၼိုင်ႈ သေၶႃႈပႃးမၼ်းယဝ်ႉ။ ၸႃႇၼႃႇသင် သိပ်းဝႃး လိူၼ်တႅၼ်းၼႃႈတူၵ်း ႁႂ်ႈလီလီငၢမ်းငၢမ်း ၵႅၼ်ႇပျွင်းသႃႇ ႁႂ်ႈၵိူတ်ႇလုၵ်ႈၸၢႆးဢွၼ်ႇၵေႃႉၼိုင်ႈမႃးယဝ်ႉ။ ယဝ်ႉ မီးလုၵ်ႈၸၢႆးဢွၼ်ႇၵေႃႉၵမ်းၼႆႉ ၼၼ်ႉၵေႃႈ တင်းၽူဝ်တင်းမေး ၸဝ်ႈသထေး ၸဝ်ႈသထေးပဵၼ်ၼေႃႈ ၸွင်ႇလႆႈတၢင်ႇၸိုဝ်ႈလုၵ်ႈတႄႉၼႃႇဝႃႈ သိုဝ်ႈပျေႃႇပၼ်ၸွမ်း ႁွင်ႉဝႃႈ သုဝတ်ႉတ ၵွပ်ႈပိူဝ်ႈလွင်ႈတေႃႇၸဝ်ႈ ႁၢင်ႈထူၼ်ႈလီမျေႃႇတႃယႅင်း ၸၢင်ႈၼႃႈၸၢင်ႈပဵၼ်တၢင်းတၼ်း ၸဝ်ႈသထေး ယူႇႁူဝ်ဝဵင်း လေႃႈလေႃႈပဵၼ်လုၵ်ႈယိင်း လေႃႈလေႃႈပဵၼ်လုၵ်ႈၸၢႆးလႄႈ ၶမ်းပူၼ်ႉယဝ်ႉ။ ယဝ်ႉ ၵမ်းၼႆႉ ပဵၼ်ၵူၼ်းၸၢႆး တၢင်ႇဝႃႈ သုဝတ်ႉတ ယူႇမႃးယဝ်ႉမႃး ယဝ်ႉမႃး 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 တီႈလဵဝ်ယဝ်ႉ ဢဝ်မႃး ယဝ်ႉမႃး လႆႈမႃးထႅင်ႈပီၵူၺ်း လႆႈမႃးထႅင်ႈပီ ပီပၢႆၵူၺ်းဢေႃႈ။ ၼၢင်းလူင်ၼႆႉ သမ်ႉၸပ်းထႅင်ႈၵမ်းၼႆႉ ၼၢင်းၼွႆႉၵေႃႈ ၸပ်းဢိူဝ်ႈၵမ်းၼႆႉ ဢဝ်မၢၼ်ႈပိူၼ်ႈလမ်းမၼ်းၵႂႃႇၵမ်းၼႆႉ ယဝ်ႉ ၵမ်းၼႆႉ ယႃႇဢိူဝ်ႈ ဝႃႈႁဵတ်းၼၼ်သေ ၵမ်းၼႆႉ ဢၼ်ပဵၼ်ၼၢင်းၸႅမ်ႇလႅမ်ၵေႃႈ မႃးလႆႈ 10 လိူၼ်ၵိူတ်ႇဢႃႈ၊ ဢၼ်ပဵၼ်ၼၢင်းလူင်ၵေႃႈ သမ်ႉၵိူတ်ႇဝႆႉမၼ်းဢိတ်းဝႆႉၵွၼ်ႇၼႆတႄႉ။ ႁဵတ်းၼႆၵမ်းၼႆႉ လုၵ်ႈၼၢင်းၸႅမ်ႇလႅမ်ၼၼ်ႉ သမ်ႉမႃးသႂ်ႇၸိုဝ်ႈမၼ်းထႅင်ႈယဝ်ႉ ၵမ်းၼႆႉ ၼၢင်းလီၸႅမ်ႇလႅမ်ဢိူၺ်း သမ်ႉမီးလုၵ်ႈမႃးၽႃးသၼ်ႇၽႄႇ 10 လိူၼ်ယဝ်ႉ တင်ႈတႄႇၽႃႇမႃး ၵိူတ်ႇဢွၵ်ႇသမ်ႉမီးလုၵ်ႈယိင်းဢွၼ်ႇၵေႃႉၼိုင်ႈ သႄႇၶျႃႇတွၼ်းတူဝ် တၢင်းဢလဝ်ႈလိူဝ်ပိူင်မိူင်းၵွၼ်း ယၢၼ်ဢလူၵ်ႈၼႅၼ်ႈမႃးၼႅၼ်ႈ လႃႇၽေးၵေးၸူးတင်းသွင် ၶိုင်ပွင်ပၼ်လုၵ်ႈယိင်းဢႃႇ ၸၢႆးလၢတ်ႈၵႂႃႇ ဢၼ်ပဵၼ်လုၵ်ႈၼၢင်းၸႅမ်လႅမ်ၼၼ်ႉ ႁွင်ႉဝႃႈၼၢင်းလႅမ်ၸႅမ်ဝႃႈႁေး။ ဢၼ်ပဵၼ်လုၵ်ႈၼၢင်းၸႅမ်လႅမ်ၼၼ်ႉ ႁွင်ႉလုၵ်ႈဝႃႈၼၢင်းလႅမ်ၸႅမ်။ ၵွႆးဢႃႇၵႃႇ ဢၼ်ပဵၼ်လုၵ်ႈမႄႈလူင်ၼၼ်ႉ ႁွင်ႉပၢၵ်ႇဝႃႈ သုဝတ်ႉၵုင်ႇ ႁွင်ႉပၢၵ်ႇလၢတ်ႈလႆႈထႃႈပၼ်ၸိုဝ်ႈၸွမ်ၸႂ်ဝႃႈ ႁွင်ႉပၢၵ်ႇဝႃႈသု ႁွင်ႉပၢၵ်ႇဝႃႈ တၢင်ႇၵႂႃႇပၼ်ၸွမ်းသုဝတ်ႉတ ပဵၼ်ပီႈ ၵုင်ႇၽႃႇလ ပဵၼ်ၼွင်ႉ ၼႄပၼ်ၸွမ်းဝႃႈ မႃးၽႃႇၵႅၼ်ႇၸပ်းၸွမ်းတႅင်ႇၶႆႈ ၵုင်ႇၽႃႇလ ပဵၼ်ၼွင်ႉ သုဝတ်ႉတ ပဵၼ်ပီႈ ၼၢင်းလႅမ်ၸႅမ် ၶဝ်ပဵၼ်ၼွင်ႉတၢမ်းၵၢင်မႃးမၢၼ်ႇ ၵွႆးဢႃႇၵႃႇ ပဵၼ်ၵိူတ်ႇဢွၼ်တၢင်း လုၵ်ႈပီႈၼၢင်းလူင်ၵေႃႈ သမ်ႉပဵၼ်လုၵ်ႈမႄႈၼွႆႉ ၼႆႉသမ်ႉဢၼ်လႆႈပဵၼ်လုၵ်ႈမႄႈလူင် ၵိူတ်ႇဝႆႉၵေႃႈ သမ်ႉပဵၼ်လုၵ်ႈမႄႈလူင်ၼင်ႇၵဝ်ႇ တႄႉၼႃႇဝႃႈလႆႈတၢၼ်ႇၽႂ်ၵေႃႈ သုင်ၶိုၼ်ႈလွႆးလွႆး ၸွႆႈၵႃႈမႃးၼႆႉ ၽႂ်ၵေႃႈယူႇလူၺ်ႈၼႆလႄႈ သၵ်းလႄႈၵေႃႈ တႃႇပီႈၶဝ်မႃးထွင်ႇ ဝႃႈယဝ်ႉ ၼၢင်းလီၸႅမ်လႅမ် မီးလုၵ်ႈတၢင်းၼၢင်းလီၸႅမ်ၵေႃႈ ပီႈထႅမ်လႃႈတူၺ်း ၵူႈမႃးၸွမ်းပျေႃႇ ယႃႇသီႇၵေႃႈလီမႃးတွၼ်းယႄး သႅင်ဢႅမ်ႇမီးမွင်ၵီႇလႃႇၶွင် ယႂ်ႇမႃးၵႃႈၼႂ်းႁိူၼ်းႁွင်ႈယဝ်ႉ။ ၵွႆးၵႃႈ ယၢမ်းၼၼ်ႉ ဢၼ်ၼႃႇပဵၼ်လၢင်းဢိင်လၢင်းၸႂ် ၵေႃႈလုၵ်ႈၶႃႈမႆႈသၢမ်ၼေႃႈ။ သုဝတ်ႉတ ၵုင်ႇၽႃႇလ ယႂ်ႇလူၺ်ႈသၵ်ႉၶေႇ ၸႂ်ၽႃႇပၢၼ်ပုတ်ႈ သိူဝ်းပျေႃႇသုင်ၶိုၼ်ႈလွႆးလွႆး။ ဢႃႇသၢၵ်ႈ သုဝတ်ႉတ 7 ၼီႈ ပီဝႆႈၽႃႉ၊ ဢႃႇသၢၵ်ႈ ၵုင်ႇၽႃႇလ 6 ဢၼ်ၼီႈ ပီၵႅၼ်ႇတမ်းထွင်ယဝ်ႉ။ ၵွႆးၵႃႈ သၢၵ်ႈၼၢင်းလႅမ်ၸႅမ်ၼႆႉ 607 တမ်ထိုင် ၼႄပၼ်ၸွမ်းမႃးၵျႃႉ ၵႅၼ်ႇႁွမ် ၵႅၼ်ႇႁေႃပွင်ၵႅင်ၶႆႈ။ ၵွႆးၵႃႈ ၶိင်းလူင်သထေး သထေးၵႃႉမိူင်းၵႆၼင်ႇၵဝ်ႇ ယဝ်ႉၵေႃႈဝႆႉ လုၵ်ႈၸၢႆးမၼ်း ၵေႃႉပီႈသုဝတ်ႉတ ဢသၢၵ်ႈလႆႈ 7 ၶူပ်ႇ ၵေႃႉၼွင်ႉလႆႈ 6 ပီ ဢၼ်ပဵၼ်ၼၢင်းလႅမ်ၸႅမ်ၼႆႉလႆႈ 617 ပႆႇလႆႈၵဝ်ႇ။ ႁဵတ်းၼႆၵမ်းၼႆႉ ပဵၼ်ၶိုင်ႈၵၢင်။ ၶိင်းသထေးၼႆႉ တေၵႂႃႇၵႃႉဝႃႈ ၵမ်းၼႆႉ ၶိင်းသထေးၼႆႉ တေၵႂႃႇၵႃႉဝႃႈ။ ပေႃးတေၵႂႃႇၵႃႉၼႆ ၵမ်းၼႆႉ ဢလိူဝ်ႇဢလႄႇ မေးလူင်ၵေႃႈ သမ်ႉၼၢဝ်ဢႃႈ။ မေးလူင်ၼၼ်ႉၼၢဝ် ၵမ်းၼႆႉ ပေႃးမေးလူင်ၼၼ်ႉၼၢဝ်ၼႆ မေးၼွႆႉၵေႃႈ သမ်ႉႁဵတ်းၵဵင်ႈၼၢဝ်ၵဝ်ႇ။ မေးၼွႆႉႁဵတ်းၵဵင်ႈၼၢဝ်ၵဝ်ႇ ၵမ်းၼႆႉ မၼ်းၵေႃႈလႆႈၵႃႈ မိူဝ်ႈထၢမ်မေးလူင်ဝႃႈ သူပဵၼ်သင်ၼႆ သူဢမ်ႇလုၵ်ႉမိူဝ်ႈၼႆႉ သူပဵၼ်သင်။ ႁဝ်းၼၢဝ်သူၶႃႈဢေႃႈ။ သူၼၢဝ်ႁႃႉ။ ၼၢဝ်ဢေႃႈ ႁဝ်းၼၢဝ်ဢႃႈၼႆႉ။ ၵေႃႈဢၢင်ႈၵႂႃႇၵႃႉၼႆႉ သူလဵၼ်ႈၼၢဝ်လႃႈ။ တူၺ်းမိူဝ်ႈၼႆႉ ၼၢင်းၸႅမ်လႅမ်ၵေႃႈ ဢမ်ႇလုၵ်ႉၼႆႉ ဢိင်ပဵင်းႁူႉ မိူဝ်ႈတူၺ်းၵႃႈ သူဢႃႈသူ ဢေႈသူ ဢေႃႈ ႁဵတ်းသင်သူဢမ်ႇလုၵ်ႉမိူဝ်ႈၼႆႉ သူၶၢၼ်ႉလုၵ်ႉဢႃႈ။ ႁဝ်းၼၢဝ်သူၶႃႈဢေႃႈ။ ပဵၼ်ႁိုဝ် ၵတ်းဢႃႈ မႆႈဢႃႈ ႁူဝ်ၶႆႈဢႃႈ တွင်ႉၵႅၼ်ႇဢႃႈ။ ၵတ်းဢိတ်းဢေႃႈ။ ပႆႇဢုၼ်ႇဢႃႈ။ ပႆႇဢုၼ်ႇ။ လႃႇၼိူဝ်ႉသူလိူတ်ႇဝႆႉဢႃႈ။ ဢမ်ႇပေႃးလိူတ်ႇၵေႃႈလႃႇ ဢဝ်ၼိူဝ်ႉဢုၼ်ႇဝႆႉလႃႇႁႃႉ။ ဢေႃႈ ၵတ်းၼႂ်းမႆႈၼွၵ်ႈယဝ်ႉသူ မႆႈၼွၵ်ႈၵတ်းၼႂ်းယဝ်ႉ။ လွင်ႈႁူဝ်ၶႆႈ။ ၶႆႈဢေႃႈ။ ဢေႃႈ ႁူဝ်ၵေႃႈၶႆႈတႄႉၼႆၼေႃႈ။ ႁဝ်းပေႃးႁႅၼ်းဢဝ်ၼႆ တၢင်ႇဝူဝ်းၼႆႉ ႁွင်ႉၵႃႈၵႃႈၼႃႇ၊ ၸူဝ်းၼူၵ်ႉလုၵ်ႈၼွင်ႉတပဵၼ်းၼႂ်းဝၢၼ်ႈၼႆႉၵေႃႈ ပေႃးလႆႈမူတ်းဢဝ်ၼႆ ႁွင်ႉၵႃႈၵႃႈၼႃႇ။ ဢဝ်သူဝႃႈ ႁဝ်းတိုၵ်ႉၼၢဝ်လႄႈ သူၵႂႃႇလႆႈၵေႃႈၵႂႃႇ ဢမ်ႇၵႂႃႇလႆႈ ဢဝ်သူဝႃႈ တၢင်းၼၼ်ႉတႄႉ ႁဝ်းတိုၵ်ႉၼၢဝ်ၼႆ။ ပီႈၼၢင်းလူင်ႁဝ်း လူးၵႂႃႇလႆႈလႃႇၼႆ။ ၼၢဝ်ၵေႃႈဝႃႈၼၼ်ၵေႃႈ ၼၢဝ်ပဵၼ်ၶႃႈလႃႇၼၼ်ႉ။ ႁူဝ်း ပဵၼ်သင်ႁူႉ မဵဝ်းၼႆႉ မႂ်းတေၵႂႃႇပၼ်ၼႃႈ မီးယူႇၼႂ်းၽၢမ်းၼၢဝ်ၼႆႉ တူၺ်း။ ၸၢင်ႈပဵၼ်သင် ပေႃးၸၢင်ႈႁဝ်းၵေႃႈၵႂႃႇလႄႈ ဢမ်ႇၶႂ်ႈလုမ်းလႃးၵႃႈယဝ်ႉၼေႃႈ။ ၸဝ်ႈလႂ် ဢၼ်သူတေႁႂ်ႈဝႃႈလႆႈ ၼႃႈမႄႈဝႃႈတီႈ ၼၢဝ်ႁဵတ်းသင် ၵေႃႉၼၢဝ် ၵေႃႉဢမ်ႇၼၢဝ်ၵေႃႈ ၸၢင်ႈယႃၵၼ်။ ၼႆႉၼၢဝ်ၼၢဝ်မိူၼ်ၵၼ်ဝႃႈ။ ၶႂ်ႈၼႃႇ ၶဝ်လုၵ်ႉႁဝ်းယၢင်ႇ သူတေႁဝ်းၼၢဝ်လူး။ မႃးဢႄႇလႃႇ ဢႁူဝ်ၶႆႈဢႃႈ။ ဢုင်ႇထၢင်ႇထၢင်ႇ မႁႃႇထၢင်ႇထၢင်ႇ တၢင်းပဵၼ်မီးၵႃႈလႂ် ႁၢႆသေႁၢႆ သႂႃႇထေႇ။ ဢုင်ႇထၢင်ႇထၢင်ႇ မႁႃႇထၢင်ႇထၢင်ႇ ၵွင်ႈၵူၼ်းၼၢင်းပဵၼ်ဝတ်းၵေႃႈ ႁၢႆသေႁၢႆ သႂႃႇထေႇ။ ဢုင်းထႅင်ႈထႅင်ႈ မႁႃထႅင်ႈထႅင်ႈ ႁႂ်ႈၸိဝ်းဢဵၼ်ၸိဝ်းႁႅင်း ၵမ်းလဵဝ် ဢွင်ႇသႂႃႇႁူမ်ႈထိတ်း။ ၶႅၼ်းယဝ်ႉ ၵမ်းၼႆႉ ၵႂႃႇထၢမ်မုၼ်ႁူဝ်ၶႆႈဢဝ်ၼႆႉ ၵႂႃႇထၢမ်မုၼ်ဝတ်ႉဢဝ်ၼႆႉ ၼႃႈဝတ်ႉဢဝ်ၼႆႉ။ ဢေႃႈ သၢၵ်ႈသႃႇမႆႈလႃႈ သူၶႂ်ႈႁူႉ။ မၼ်းတၼ်းၵတ်ႉဝႃႈ။ ၸၢႆးဢိူၺ်း ဢေႃႈ ဢူႈမႂ်းၵႂႃႇလႂ် မႄႈ ဢူႈမႂ်းၵႂႃႇလႂ်။ ဢူႈၵႂႃႇမီးတီႈလုၵ်ႈမႄႈလိူၼ်ယူႇ။ ၵႂႃႇဢွၵ်ႇမႃးလူး မႄႈ ၵႂႃႇဢွၵ်ႇမႃးလူး။ ဢူႈၵႂႃႇမီးတီႈလုၵ်ႈမႄႈလိူၼ်ပုၼ်ႉဢေႃႈ။ ဢိူဝ်ႈ ၵႂႃႇဢွၵ်ႇမႃးၼႆၼႆႉ လုၵ်ႈၸၢႆးလႅၼ်ၵႂႃႇ။ ဢူႈ ႁႃး ၵႃႈတီႈမႄႈဝႃႈ။ ၵမ်းမၼ်းၼႃႇ မႄႈသူလႆႈႁူႉၶႆႈဝႃႈၼႆ။ ဢဝ်ဝႃႈၶႅၼ်းမႃးဢိူဝ်ႈ။ ၶႅၼ်းမႃးၵႂႃႇလႄႈ ၵႃႈတီႈၼၢင်းပီႈၼၢင်းလူင်ၵေႃႈ ၵႂႃႇလႄႈသူ ၵႂႃႇလႄႈ။ ဢဝ်မေးၵေႃႈ မႆႈၸႂ်ၼမ်ၸိူင်ႉၼႆႁွႆး။ ႁိုဝ်ဢႃႈ။ သူတေၵႂႃႇၵႃႉၼႆႉ သူတေႁၢင်ႈၵႂႃႇၶၢႆဢႃႈသူ။ ဢဝ်ဝူဝ်းဢိူဝ်ႈ။ ဢဝ်ငိုၼ်းဢဝ်ၶမ်းၵႂႃႇၶၢႆ ၵႂႃႇၵႃႉၵႂႃႇၶၢႆဢိူဝ်ႈ။ ပေႃးတေငွပ်ႈငွပ်ႈၶၢႆပၢႆၵိၼ်တိၵ်းတိၵ်း ၸၢင်ႈသဵင်ႈၵေႃႈဢိူဝ်ႈ။ တေၵႂႃႇၵႃႉမိူင်းၵႃႇလိင်ႇၵႃႇလဵတ်ႈပုၼ်ႉဢဝ်ၼႆႉ ပဵၼ်ႁိုဝ်ဢႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ဢမ်ႇၶႅၼ်းၼႃႇ။ ဢၢႆႈႁဝ်းၼႆႉ ႁဝ်းပဵၵ်ႉၼႃႇၸႂ်ဝႆႉလႃႇ သူဝႃႈ ႁၢင်ႈၼႃႇၸႂ်ဝႆႉ သူၶႂ်ႈႁူႉ။ ၶဝ်ႈၼႆႉ ဢမ်ႇၶႂ်ႈၵိၼ်ၼႆ သူၶႂ်ႈႁူႉ။ ၶႂ်ႈၵိၼ်ၶဝ်ႈ ဢဝ်ၵိၼ်ၽၵ်းဢိူဝ်ႈ။ ၸႂ်ႈႁိုဝ်။ ဢမ်ႇၶႂ်ႈၵိၼ်ၶဝ်ႈ ဢဝ်ၵိၼ်ၽၵ်းၼေႃႈ။ ၶဝ်ႈၽၵ်းၵေႃႈ ႁဝ်းယင်းဢမ်ႇၶႂ်ႈၵိၼ်ၼႆ သူၶႂ်ႈႁူႉ။ ၶႂ်ႈၵိၼ်ၶဝ်ႈၵိၼ်ၽၵ်းၵေႃႈ ၵိၼ်ၼမ်ႉဢိူဝ်ႈ။ ၸႂ်ႈႁိုဝ်။ သူဢမ်ႇမႃးၵမ်းတူၺ်းႁဝ်းလႃႇ၊ သူဢမ်ႇႁူႉလိူၼ်ႁူႉလူင်း ႁူႉတၢၼ်ႇတၢၼ်ႇႁိုဝ်။ တေၵႂႃႇၵႃႉၵႂႃႇၶၢႆၼႆႉ ၵုမ်ႇၵမ်တူၺ်းလုၵ်ႈတူၺ်းမေးၼႆႉ မၼ်းၽၢတ်ႇယၢပ်ႇဢိူဝ်ႈ။ တုၵ်ႉတႃႇမေးၼွႆႉ မၼ်းၵေႃႈၵွတ်ႇမႃးၵႃႈႁိုဝ်ယဝ်ႉၼေႃႈ။ တုၵ်ႉတႃႇမေးလူင်ႁေ ဝႃႈတႄႉ ၵႃႉၶၢႆ ဢမ်ႇၶႂ်ႈၵမ်းဢႃႈၼႃႇ။ ၵုမ်ႇမႃးၵမ်းတူၺ်းၼိူဝ်ႉမႄႈယိင်းၼႆႉ မၼ်းၵႂႃႇၵႃႉၵႂႃႇၶၢႆၼႆႉ ၽၢတ်ႇယၢပ်ႇၼႃႇဢိူဝ်ႈ။ ပေႃးတၼ်းလွတ်ႈလႆႈတႄႉ ဢမ်ႇၶႂ်ႈၵမ်းဢိူဝ်ႈ။ ဢိူဝ်ႈ ပေႃးလိူတ်ႈႁဝ်းၸူမ်လူင်း ႁဝ်းၸူမ်ၼႆၵေႃႈ ၸဵမ်ၸႃးႁႃယႃပၼ်ႁဝ်းဢိတ်းၼိုင်ႈ မၼ်းသူၵမ်းတူၺ်း ၵႆႉၵႃႈၵႃႈ။ လႃႈ လႃႈ လႃႈ။ ဢေႃႈ ဢမ်ႇၵမ်းႁဝ်း ဢမ်ႇၵမ်းႁဝ်း ၼင်လိူတ်ႇတၢၼ်ႇတၢၼ်ႇၵေႃႈ ၼိူဝ်ႉတႄႉ ဢမ်ႇလိူတ်ႇ ၼင်ၵေႃႈ လိူတ်ႇၼႃႇ။ ၼိူဝ်ႉၼႆႉ ယၢင်ႇဢုၼ်ႇၵႂႃႇ ၼင်ၵေႃႈ လိူတ်ႇၵႂႃႇၼႆ ၼင်မၼ်းၵေႃႈ ဢၼ်ၼိူဝ်ႉတႄႉ ဢမ်ႇၸၢင်ႈၵမ်း ၵမ်းၼင်ၵေႃႈ ၼင်ဢႃႈ။ ၶႅၼ်းၵႃႈ ၶႅၼ်းၵႃႈ 4-5 ဝၼ်း ၶႅၼ်းၵႂၢႆးၵႃႈ ဢမ်ႇၸႂ်ႈ။ ၼၢင်းၸႅမ်ႇလႅမ်ႉၵေႃႈ ၼၢဝ်ဢႃႈ သူႁဵတ်းၼႆႉ။ ၼၢင်းၸႅမ်ႇလႅမ်ႉၼေႃႈ တွင်းသူၵႂႃႇတူၺ်းယူႇၼႆႉ။ တူၺ်းတႄႉ တူၺ်းယူႇ ႁႂ်ႈမၼ်းယိပ်းမၼ်းတႄႉ။ ဢဝ်တူၺ်းယိပ်းဢႃႈ။ တူၺ်းၶႂ်ႈယိပ်းၵႆႈၵမ်း တေၵႂႃႇၵႃႉၵႂႃႇၶၢႆၼႆႉ။ ႁဝ်းၵမ်းသူၵႂၢႆးၼႆႉတႄႉၼႃႇ။ ဢူဝ်ႈ ႁဝ်းၵေႃႈပဵၵ်ႉၶႆႈလႃႇ သူဝႃႈ။ ဢိူဝ်ႈ တၢင်းၶႂ်ႈၼွၼ်းၼႆႉ ၶႂ်ႈလုၵ်ႉႁိူင်းတၢၼ်ႇၵၼ်ၼေႃႈ။ ပေႃးၶႂ်ႈၼွၼ်းဝႆႉၵႂၢႆးၵေႃႈ ပေႃးဢမ်ႇၶႂ်ႈလုၵ်ႉၵေႃႈ မၼ်းၸပ်းၼၵ်းၼေႃႈ။ ဢိူဝ်ႈ ၶႂ်ႈၼွၼ်းၼႆႉ ၶႂ်ႈလုၵ်ႉႁိူင်းမိူၼ်ၵၼ်ၼေႃႈ။ ၸႂ်ႁူဝ်ၶႆႈၼွင်မၼ်း ၶႃႈလႃႇမဵဝ်း။ တေၵႂႃႇၵႃႉၼႃႇ၊ တေၵႂႃႇၵႃႉၼႃႇ။ ဢိူဝ်ႈ ၸၢႆးဢိူၺ်း ဢၼ်ၼၢဝ်တႄႉ ႁဝ်းၼၢဝ် ဢိူဝ်ႈ သင်ဝႃႈႁဝ်းၶႅၼ်းလီလီတႄႉ ဢမ်ႇၵႂႃႇၵႃႉၵေႃႈ ဢမ်ႇဝႃႈ ဢီႈလႃႇ သူဝႃႈ။ ဢိူဝ်ႈ ဝၼ်းမၼ်းလီယဝ်ႉလူး၊ ဝၼ်းမၼ်းလီယဝ်ႉဝႃႈ။ ပေႃးဝၼ်းမၼ်းလီၼႆ ဢမ်ႇၸႂ်ႈႁိုဝ်။ ၵွႆးၵႃႈ ၵႂႃႇတူၺ်း ၼၢင်းၸႅမ်ႇလႅမ်ႉၵွၼ်ႇ၊ တၢင်းပဵၼ်ၼႆႉ မၼ်းၼႃႇတၢၼ်ႇသူၼႆႉ ယၢင်ႇတႄႉ ဢမ်ႇပေႃးပဵၼ်သင်။ ၵွႆးၵႃႈ မိူဝ်ႈၽုၵ်ႈၼႆႉ ၶႂ်ႈၵႂႃႇ ဢိူဝ်ႈ ၼၼ်ႉၵေႃႈ မိူဝ်ႈၼႆႉ ဢိူဝ်ႈ 2 ဝၼ်းၼႆႉ လီၼင်ႇၵၼ်လႆႈ။ ဢေႈၼႄႈ ဢေႈၼႄႈ သူဢႃႈ ၼႆႉသူ ဢလူဝ်း ႁွင်ႉယၢင်ႇ ဢေႈ လၵ်ႉလႆႈ လၵ်ႉလႆႈယၢင်ႇၵေႃႈ ႁူႉဢေႈ။ ဝႃႈထၢင်ႇဝႃႈ လၵ်ႉလႆႈႁႃ လၵ်ႉလႆႈတီႈယဝ်ႉၼႃႇ ႁဵတ်းၵၢၼ်ယၢင်ႇမူတ်းၵေႃႈ လၵ်ႉလႆႈယၢင်ႇဢႃႈ။ ၸဵပ်းတီႈၸႂ်ဢမ်ႇလီ ပိူၼ်ႈၼႆဝႃႈ။ ဢေႃႈ ၸႂ်ဢမ်ႇလီဢႃႈ။ မဝ်းဢႃႈ။ မဝ်း။ ယၢင်ႇလႃႇ တႃလၢႆးဢႃႈ။ လၢႆး။ လၢႆးယၢင်ႇလႃႇ။ ၸႂ်ဢမ်ႇလီဢေႃႈ။ တီႈလႂ်ၸႂ်ဢမ်ႇလီ။ တီႈၸႂ်ဢမ်ႇလီၼၼ်ႉၼႆႉ။ ၸႂ်ဢမ်ႇလီၸိူင်ႉႁိုဝ် လၢတ်ႈၼႄႁဝ်းလူး။ ဢိူဝ်ႈ ႁဝ်းလၢတ်ႈၼႄသူ ပေႃးဢမ်ႇၸူးသူ ဢမ်ႇပွင်ႇၸႂ်သူယဝ်ႉ။ ဢၼ်ႁဝ်းၸႂ်ဢမ်ႇလီၼႆႉ။ ဢိူဝ်ႈ ပွင်ႇၸႂ် ဢိူဝ်ႈ လၢတ်ႈဢႃႈ။ ပေႃးသူၵႂႃႇၵႃႉႁႂ်ႈႁိုဝ်။ ပေႃးသူၵႂႃႇပႅတ်ႈႁဝ်းႁိုဝ်။ ပေႃးသူၵႂႃႇၵႃႉၵႂႃႇၶၢႆႁိုဝ် ပေႃးၼႆ ၶူဝ်းငိုၼ်းၶူဝ်းၶမ်းၸိူဝ်းၼႆႉၵေႃႈ တွင်းႁဝ်းလႆႈထၢင်ႇႁၢင်ႈၼိုင်ႈ ထၢင်ႇႁၢင်ႈဝႆႉႁိုဝ်။ ၼၢင်းယိင်းၵိူဝ်းလီၽူဝ်ဝႆႉႁိုဝ်လႃႇ ပေႃးသူဢမ်ႇမီးႁိူၼ်းမီးယေး ပီႈၼၢင်းလူင်ႁဝ်း ဢဝ်သဵင်ႈပႄႉသဵင်ႈသဵင်ႈ ႁဝ်းတေႁႂ်ႈယူႇ ႁဝ်းတေႁႂ်ႈၵိၼ် ၵွပ်ႈပိူဝ်ႈႁဝ်းဝူၼ်ႉၸိူင်ႉၼႆ ၸႂ်ႁဝ်းဢမ်ႇလီ သူၶႂ်ႈႁူႉ။ ဢေႃႈ ၸႃႉၽႅင်ဢီႈၼႆႉ ၸႃႉၽႅင်ဢီႈၼႆႉ။ ၶူဝ်းငိုၼ်းၶူဝ်းၶမ်း ႁဝ်းပၼ်သူသိုဝ်ႈသိုဝ်ႈၼႆႉ။ ၵႃႈသူၶႂ်ႈပိူင်ႇ ၵႃႈသူၶႂ်ႈပူႇၼႃႇ သူၶႂ်ႈၼႆႉ ပၼ်သူမူတ်းမူတ်းၼႆႉ ပၼ်သူသိုဝ်ႈသိုဝ်ႈ လူဝ်ႇမေႃမႄးသင်။ ႁဝ်းၵမ်တူၺ်းၼိူဝ်ႉတူၺ်းလိူတ်ႈမၼ်းတႄႉ ၼၢင်းလူင်ၼႆႉတႄႉ ပီႈၼၢင်းသူၼၢင်းမႄႈဝႃႈတီႈၼႆႉတႄႉ တီႈၶၢမ်ႇႁိုင်ၵေႃႈ မွၵ်ႈ 20 ဝၼ်းၵႂႃႇ။ တီႈၶၢမ်ႇႁိုင် မွၵ်ႈ 20 ဝၼ်းၼႃႇ၊ ၶၢမ်ႇႁိုင်ၼႃႇ မွၵ်ႈလိူၼ်ဝႆႉဢႃႈ။ ပေႃးမၼ်းၵိၼ်ယႃႈ တေတၢႆဢႃႈ။ ဢိူဝ်ႈ ၼႆႉ ယေႃးၵႃႇမၼ်းၼႆႉ မၼ်းမႃးလိုၵ်ႉဢႃႈလူင်၊ မၼ်းၼႂ်းလုၵ်ႇၸုပ်ႇ မၼ်းၼႂ်းတပ်းၸပ်း မၼ်းၼႂ်းသႆႈမူၼ်ႈဝႆႉ၊ မၼ်းပဵၼ်လူမ်းမႆႈၶၼ်မႃး လူမ်းမႆႈၶၼ်ဢိူဝ်ႈ။ ဢၼ်ႁဝ်းၼၢဝ်ၼႆႉလူး ၼၢဝ်ယွၼ်ႉၼင်ႇလၢၼ်ၼႆႉ ဝႃႈယၢင်ႇၶမ်လၢၼ်ၼႆႉ။ တၢင်းႁၵ်ႉၶမ်ဝႆႉၼင်ႇၼႆၼႆၸႂ်ႈ။ ႁဝ်းႁူႉလူႉၼိူဝ်ႉသုမ်ႇလိူတ်ႇ ဢိတ်းသုမ်ႇမီးလူမ်းၼၢဝ် ႁဝ်းၵေႃႈႁူႉလူႉဢႃႈ။ သူတေၽၢတ်ႇႁဝ်းလႆႈႁိုဝ် ပေႃးၼၼ်။ မိူဝ်ႈၼႆႉ တေဢမ်ႇပႆႇၵႂႃႇၼႃႈ မိူဝ်ႈၽုၵ်ႈၵၼ်ၵႂႃႇ။ ဢၼ်ၼၢင်းလူင်တႄႉ ဢမ်ႇပေႃးဝႃႈယဝ်ႉ၊ ပေႃးဢမ်ႇယႃႇၼႆ တၢႆဢိူဝ်ႈၼၼ်ႉတႄႉ။ ဝႆႉတႃႇမေးပၢႆ ပုတ်ႈပုတ်ႈပုတ်ႈၵႂႃႇ ငိုၼ်းငိုၼ်းၶမ်းၶမ်း သူဢမ်ႇမႆႈၸႂ်သင်သေ။ ၸူမ်းမႃးၸူမ်းၼႃႇ ပေႃးဝႃႈၼၼ်တႄႉၵေႃႈ ႁဝ်းၵေႃႈၸူမ်းမႃးသူၶႂ်ႈႁူႉ။ ႁဝ်းၸႂ်ဢမ်ႇလီ ႁဝ်းၸႂ်ဢမ်ႇလီၼႃႇ ႁဝ်းၶီၸႂ်ပေႃးဝၢႆးသူၵႂႃႇႁေ တိုဝ်းငိုၼ်းၼႆႉၵေႃႈ ငိုၼ်းႁဝ်းဢိူဝ်ႈ၊ ၶွႆႈၶမ်းၼႆႉၵေႃႈ ၶမ်းႁဝ်းဢိူဝ်ႈ၊ ၼုင်ႈၶူဝ်းဢိတ်းၵေႃႈ ၶူဝ်းႁဝ်းဢိူဝ်ႈ။ ၵုမ်ႇဝႃႈၼႆ ႁင်းၵၼ်ၼႆႉ တႄႉတႄႉ ႁဝ်းဢမ်ႇပဵၼ်ယူႇပဵၼ်သဝ်း ပၢႆႈမိူင်းႁဝ်းယဝ်ႉဢေႃႈ။ ပဵၼ် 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 ယႂ်ႇမူတ်း ပဵၼ်။ သူသဵင်ႈသဵင်ႈ ဢေႈ သူသဵင်ႈသဵင်ႈၼႃႇ။ ဝႃႈ ၶိင်းလူင် သူၵူင်ၼွၼ်းသဝ်းၵေႃႈ ၸွႆႈမႄးလဝ်း ဢေႃႈ ႁၢင်ႈဢွၼ်ႇ ၵူၼ်းၼႂ်းလေႃးၵသင်ႇၶႃႇရ မၼ်းၵေႃႈပဵၼ်ၸိူင်ႉၼႆ မိူဝ်ႈတႄႇၵွၼ်ႇပဵၼ်မႃးယဝ်ႉ။ မႄႈလူင်တႄႉ ၶႂ်ႈၼၢဝ်ၵေႃႈ ဢမ်ႇတွၼ်ႉဢဝ်ယႃၸွႆး၊ ၶႂ်ႈၶွႆႈၵေႃႈ မၼ်းၶွႆႈလိူဝ်လွၼ်ႉ ႁႂ်ႈတွၼ်ႈသေလၢႆ။ ႁူဝ်ၼႃႈၸၢႆး ၸႂ်ၵူၺ်းသွၵ်ႈလွၼ်ႉ ၸႂ်ၶူၺ် ၸႂ်သူၺ်ၶွၵ်ႈလွၼ်ႉ ၸႂ်ဝၼ်းၼၢင်းယိင်းဢွၼ်ႇ တၢမ်းပၢႆလႄႈ သူၼေႃႈၼေႃႈ သူၼေႃႈၼေႃႈ ၵေႃႈယဝ်ႉ။ ဢိူဝ်ႈ ၵမ်းမိူဝ်ႈၽုၵ်ႈမႃးဢေႃႈ ၶႅၼ်းၶူဝ်းယၢမ်းလဵဝ်ၼႆႉ ႁဝ်းၵႂႃႇမိူဝ်ႈၼႆႉၼႃႇ သူၼႃႇ။ ဢေႃႈ ၵႂႃႇလႃႈ ပေႃးသူဢၢပ်ႈပၼ်ႁဝ်းမူတ်းမူတ်းၵေႃႈ ဢႃႈ ပျေႃႇ ဢႃႈ ပျေႃႇ ယႃႇမႆႈၸႂ်လႃႈ။ ဢေႈၼႆႉ ဢေႃႈ ႁဝ်းၵႂႃႇၼႃႇ ႁဝ်းၵႂႃႇၼႃႇၼႆႉဢေႃႈ။ ဢေႃႈ ၸွင်ႇသူတေၼၢၼ်းမႃးၶႃႈဢေႃႈ။ ပေႃးၶူဝ်းၶၢတ်ႇသဵင်ႈယဝ်ႉၵေႃႈ မႃးၵႃႈ။ တၢင်းပဵၼ်ႁဝ်းၼႆႉ တႅမ်ႈပေႃးၼမ်ယဝ်ႉပီႈ။ ၼမ် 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 ၼမ်။ ပဵၼ်ၵေႃႉလဵဝ်ၵူၺ်းၼင်ႇ မၼ်းၼမ်။ မီးၽႂ်ပဵၼ်ထႅင်ႈၸိူင်ႉၼႆၼႆႉ။ တၢင်းပဵၼ်ၼမ် မီးၽႂ်ပဵၼ်ထႅင်ႈ။ မီးသူၵူၺ်းယဝ်ႉ ဢၼ်ပဵၼ် ပဵၼ်ၼမ် မီးၵေႃႉလဵဝ်ၵူၺ်း။ ႁဝ်းဢၢပ်ႈၶႅၼ်းႁူဝ်ယဝ်ႉ။ ၶႅၼ်းၵႃႈ ၶႅၼ်းၵႃႈ။ မၼ်းတေၶႅၼ်းၼေႃႈ။ သူယႂ်ႇမႆႈၸႂ်ၼႃႇ။ ၵႂႃႇယဝ်ႉ ၵႂႃႇယဝ်ႉ ၵမ်းၼႆႉ ၶိင်းဢႃႈ ႁေႃႈၼၢင်းဝူဝ်းဢေႈ တၢင်ႇလႆလူင်းၵႂႃႇၸီႉပိူၼ်ႈ ၵႂႃႇၵႃႉမိူင်းၵရုင်ႇၵရဵတ်ႈပုၼ်ႉဝႆႉ တပဵင်း 50 ဝူဝ်း 500 ၵႂႃႇၵႃႉယဝ်ႉ ၵမ်းၼႆႉ ယဝ်ႉ ၼၢင်းသထေးၼႆႉ ၼၢဝ်တိၵ်းတိၵ်းယဝ်ႉ ၼၢဝ်တိၵ်းတိၵ်း သူမ်ႈသူပ်းၶူမ်ၵရိၵ်ႈ ဢမ်ႇမီးလွင်ႈတၢင်းသင်ယႃၽေႃႇ ၵမ်းမႃးၼႆႉ ဝႆႉဝၼ်းၼိုင်ႈလႄႈဝၼ်းၼိုင်ႈ ၼၢဝ်တႄႉၼႃႇဝႃႈ ဢမ်ႇပဵၼ်သင်တေႃႇ ႁိုဝ်တွၼ်ႈယၢင်းသၢၼ်း သႃႇသႂ်တႄႉ ဢမ်ႇၶႂ်ႈလူႉၶႂ်ႈငွၵ်ႈ တူၺ်းမျွၵ်ႈၶွင် ပိူၼ်ႈယိၼ်းဝႃႈ ၼၵ်းၼႃႁႃငၢၼ်းၶဝ်ၼႂ်းတႃ ပဵၼ်ဢၼ်တၼ်ၸႂ်မိူင်းၵွၼ်း ဢေးလူၸႂ် ဢေးလူၶၢဝ်ၼူၼ်း သွင်ၶုၼ်မၢင်သႃ ၼႂ်းပီဝၼ်းၵႃး ပၢၵ်ႇၵၢမ်းၸၢမ်မႄႈၸဝ်ႈ လုၵ်ႈၸဝ်ႈၵွႆးဢိူဝ်ႈ လုၵ်ႈဢိူၺ် ဝႃႈ မႃးလႄႈၶႃႈမႄႈဢိူၺ် လႅၼ်ႈၵႂႃႇ ၵမ်ႈမွၵ်ႇမႄႈလိုၼ်းသူ မႄႈၼွႆႉသူ ၵႂႃႇႁႃသႃႇမႃးယႃၵဝ်လူး။ ဢၼ်ၵဝ်မႄႈၼႆႉ ၵေႃႈတဵမ်လွတ်ႈလႆႈတၢင်းတၢႆ ဢမ်ႇႁူႉပေႃးဢမ်ႇယႃ လုၵ်ႈဢိူၺ် လုၵ်ႈ။ ဝၢႆးဢူႈသူၵႂႃႇၼႆႉ လႆႈယူႇ 10 ဝၼ်းပၢႆ 20 ဝၼ်းမႃးၼႆႉ လႆႈၵဝ်ၶႅၼ်းဢူၼ်ႈၼႃႇယဝ်ႉယဝ်ႉ မႄႈဝႃႈ။ ၵူႈဝၼ်းတႄႉ မႄႈၼၢင်းၶႂ်ႈလုၵ်ႉၶႂ်ႈငွၵ်ႈ ၵူႈပွၵ်ႈတႄႉ ယင်းၶႂ်ႈၵိၼ်ၶဝ်ႈဢိတ်းဢီႈဢီႈ။ ၵမ်းၼႆႉ မႄႈၼႆႉ ဢမ်ႇၸႂ်ၼႆႉ ဢမ်ႇလီဢိတ်း ဢဝ်ၸႂ်ၼႆႉ လုၵ်ႈဢိူၺ်းလုၵ်ႈ။ ၵႂႃႇမွၵ်ႇမႄႈလိုၼ်းသူ ၵႂႃႇပၢင်းသလႃႇမႃးပၼ်ဢိတ်းလူးမႄႈ။ ဢေႃႈ ဢေႃႈ မႄႈလိုၼ်းဢိူၺ်း မႄႈလိုၼ်း ဢီႈသင် မႄႈလိုၼ်းၵႂႃႇပၢင်းႁူင်းသလႃႇမႃးယႃပၼ်မႄႈဢိတ်းၶႃႈဝႃႈ။ ဢေႃႈ ပႆႇၶႅၼ်းလီႁႃႉ။ ဢိူဝ်ႈ ယူႇဢၼ်လဵဝ်ၵၼ်ၵေႃႈ ပေႃးဢမ်ႇၶဝ်ႈလုၵ်ႉၵၼ်ၵေႃႈ ဢမ်ႇႁူႉတႄႉႁႄႉ။ မႄႈလိုၼ်းတေၵႂႃႇပၢင်းမႃးၵႃႈမႄႈ ယႃႇမႆႈၸႂ်သင် ပတ်ႉဢဝ်မိူဝ်းႁႃသြႃႇၶဝ် ဝၢၼ်ႈၸၢၼ်းမႄႈ မိူဝ်းႁႃဢဝ်ၶွင် ဢဝ်ၶွင်သလႃႇလူးၼေႃႈ။ ဢဝ်ဢိူဝ်ႈ ဢဝ် ၼႆဝႃႈ။ ပီႈၼၢင်းလူင်ႁဝ်းၼႆႉ ၼၢဝ်ၼႆႉတႄႉ ဢဝ်ႁဝ်းၸဵၼ်းၸႃးတႄႉ လၢၼ်ႉႁဝ်းလႄႈ ႁဝ်း ဢဝ်လၢၼ်ၵၼ် တေလႆႈပုၵ်ႈၶူဝ်းၶူဝ်းၶမ်းပိူၼ်ႈ တေလႆႈပုၵ်ႈပိတ်ႉၸေးပိူၼ်ႈ ဢဝ်ႁဝ်းမိူဝ်းယႃပၼ် ႁႂ်ႈမၼ်းၸဵဝ်းၶႅၼ်းၵေႃႈ မီးၼႂ်းမိုဝ်းဢဝ်၊ ႁႂ်ႈမၼ်းၼၢဝ်ၸဵဝ်းႁၢႆၵေႃႈ မီးၼႂ်းမိုဝ်းဢဝ်ႁဝ်း။ ၼင်ႇႁိုဝ်မၼ်းတေတၢႆၵေႃႈ မႄႈၼႂ်းမိုဝ်းဢၢဝ်ႁဝ်း ၼၼ်ႉတႄႉ မႄႈတေဢၢဝ်ႁဝ်းၸဵၼ်းၸႃးလႃႈ။ ပေႃးမၼ်းတၢႆမႃး ၸႂ်ႉငိုၼ်းၶမ်းၵွင်တီႈႁဝ်း ဢၢဝ်လၢၼ်သိုဝ်ႈသိုဝ်ႈ ဢၼ်ၼၼ်ႉတႄႉ ဢၢဝ်ႁဝ်းၸဵၼ်းၸႃးလႃႈ။ မၼ်းပဵၼ်ႁိုဝ်ဝႆႉၼၼ်ႉ မၼ်းပဵၼ်ႁိုဝ်ဝႆႉၼၼ်ႉၼႃႇ လူမ်းၼႃႇမၼ်းပဵၼ်ႁိုဝ်ၼၼ်ႉ ဝႃႈၼၼ်။ မဝ်းဝႃႈ တႃလၢႆးဝႃႈ ၶႂ်ႈႁၢၵ်ႈဝႃႈ။ ၵူၼ်းမဝ်းၼႆႉ ၵိၼ်ၶီႈပၢင်တၢႆး၊ ၵူၼ်းတႃလၢႆး ၵိၼ်ၶီႈမႃၼၼ်ႉၼႃႇ မၼ်းၵေႃႈ ယႃၵတ်ႉလႄႈမႃး ၵေႃႈတေမိူဝ်းယႃလႄႈ ဢဝ်မိူဝ်း ဢဝ်မိူဝ်းတႄႉၵေႃႈၼႆႉ ဢဝ်မိူဝ်းၶီႈပၢင်တၢႆးႁေ ဢဝ်မိူဝ်းၶီႈမႃႁေ ၶိုၼ်ႈမိူဝ်းယဝ်ႉ။ ပဵၼ်ႁိုဝ်ႁႃႉ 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 ပဵၼ်ႁိုဝ်။ ဢေႃႈ ဢမ်ႇၶႂ်ႈလူၵ်ႉၶႂ်ႈငွၵ်ႈဢေႃႈၶႃႈ။ တႃၼႆႉ ၶႂ်ႈလၢတ်ႈယူႇတိၵ်းတိၵ်းယဝ်ႉႁႃႉ။ ဢေႃႈ ပေႃးမိုၼ်းတႃတူၺ်းၶႃႈၼႆႉ တႃၼႆႉလၢႆၸႂ်ၸႂ်။ လႄႈသေၶႄႇၸူဝ်ႈမဵဝ်း ၵဝ်တူၺ်းၵႂႃႇၵေႃႈ မေႃၵမ်း ဢေႃႈ ၸူမ်တႄႉ ပေႃးၸူမ်တၢင်းဢူင်ႈ ႁဝ်းပွင်ႇတၢင်းလင်၊ ပေႃးၸူမ်တၢင်းလင် ႁဝ်းပွင်ႇတၢင်းဢူင်ႈ။ ပေႃးဢမ်ႇၵိၼ်ယႃၶႃႈၼႆတႄႉ ပေႃးၸူမ်တၢင်းလင် မႃးပွင်ႇတၢင်းဢူင်ႈ ဝူင်ႈၼႆႉဝူင်ႈၼႃႈၼႆတႄႉ ယၢပ်ႇၶႃႈ လႆႈၽင်ၶႃႈ။ ပေႃးၸူမ်တၢင်းဢူင်ႈ ပွင်ႇတၢင်းလင် ဢမ်ႇၽင်ၵေႃႈ သမ်ႉလွတ်ႈၼႆၶႃႈ လဵဝ်ၶႃႈ။ ၵွႆးဢႃႈၼႆႉ ယႃၼႆႉ ဝၢၼ်ႁႃႈၶၼ်ၼႆၶႃႈၼႃႇ။ ဝၢၼ်ၶႃႈၵေႃႈ ၵႃႈလႆႈၵိၼ်ၶႃႈယဝ်ႉ ၸဝ်ႈသြႃႇဢိူၺ်း ပေႃႈသြႃႇၶဝ်ဢိူၺ်း၊ ပေႃးဢမ်ႇၵိၼ်ၼႆႉ ဢမ်ႇဢၶႅၼ်းၼေႃႈၶႃႈလူး။ ပေႃးဢမ်ႇၶႂ်ႈမိုၼ်းတႃၼႆ ၵိၼ်ယႃႈၵႄႈၶီႈမႃၶႃႈၼႃႇ။ ပေႃးမိုၼ်းတႃလႄႈ တႃလၢႆး ၵိၼ်ယႃႈၵႄႈၶီႈပၢင်တၢႆးၶႃႈၼႆႉ။ တတ်းၶႃႈၼႃႇ တတ်းၶႃႈယဝ်ႉ။ ယွၼ်ႉၼႆႉ ၵႄႈၶီႈပၢင်တၢႆး ဢယႃႇသႃႇပဵၼ်ႁိုဝ် ၶိုၼ်းလၢတ်ႈပၼ်ၶႃႈလႄႈ။ ၵိၼ်တူၺ်းဢေႃႈ။ ဢေႃႈ ၸၢင်ႇၸႅတ်ႈၸႅတ်ႈ ၼႃႈႁၢင်ႈပဵၼ်ယႃႈမၢၵ်ႇငွၵ်းဝႆႉဢမ်ႇႁူႉ။ ဢေႃႈ ပေႃးဝႃႈပဵၼ်ယႃႈမၢၵ်ႇငွၵ်းဝႆႉ ငၢၼ်းၸွၵ်းၶဝ်ၼႆႉ ယွၼ်ႉယႃႈၵႄႈၶီႈမႃၼႆႉ ယႃႈမိုၼ်းတႃၶဝ်ၼႆႉ ယႃႇပေႁၵ်ႉၶႃႈ၊ ပေႃးႁၵ်ႉ ဢသၢၵ်ႈသဵင်ႈၶႃႈ၊ ပေႃးဢမ်ႇႁၵ်ႉ ဢမ်ႇသဵင်ႈၶႃႈ။ ၵႄႈၵူၺ်းပၼ်ၵိၼ်လႄႈ ဝၢၼ်ႁၵ်ႉၶႃႈၼႃႈ ၶၼ်သွင်ဝၢၼ်ၵေႃႈ ၸွႆႈဢေႃႈ။ ပေႃးမႃးၵိၼ်ၼႆႉ ဢမ်ႇႁၵ်ႉၼႆလႄႈ ၶူမ်ၼႃႇ လူႉမႆႈ ၶူမ်ၶူမ်မီးမီးၼေႃႈၼႃႇ။ ဢလူဝ်း တႄႉၶူမ်ၼႆႉ ဢမ်ႇယႃႇလႆႈယဝ်ႉ ပီႈၼၢင်းၼႆႉ ဢမ်ႇယႃႇလႆႈ။ ၵႄႈယႃႇ တႄႉၶူမ်တႄႉၼႆႉ။ မႄႈဢိူၺ်း မႄႈဢိူၺ်း ႁဵတ်းႁၵ်ႉၵေႃႈ မိူဝ်ႈၸွမ်းဢမ်ႇတၼ်းၼွၼ်းၼေႃႈ။ မႄႈၵဝ်ႁၵ်ႉပေႃႈ မိူဝ်ႈၸွမ်းဢမ်ႇတၼ်းၼွၼ်းၼႆႉ ပေႃးတၼ်းမိူၼ်ပိူၼ်ႈဢဝ်ၼမ်ႉမႃးသွၼ်းလူင်းလွႆယဝ်ႉ။ မႄႈၵဝ်ႁၵ်ႉ မႄႈႁၵ်ႉ တီႈလႄႈ မႄႈၵႅၼ်ႇၸဝ်ႈလႃႇႁေႃ သဵင်ႁၢင်ႈပေႃးမေႃ ယၢင်ႇမႄႈၶမ်းၶေႃး။ လုၵ်ႈဢိူၺ်း လုၵ်ႈ ဢီႈယႃႈမႄႈၼႃႇ လုၵ်ႈဢိူၺ်း ဢီႈယႃႈမႄႈၼႃႇ။ လုၵ်ႈ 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 ၼႆႉၸဝ်ႈၶႃႈၼႃႇတႃႉ ၼႆႉၸဝ်ႈၶႃႈၼႃႇတႃႉ ၵုင်ႇၽြႃးၵုင်ႇတြႃး။ လုၵ်ႈ ဢူႈသူၵေႃႈမႃးၸၢႆးဢိူၺ်း ၸၢႆး ဢူႈသူၵေႃႈမႃးၸၢႆးဢိူၺ်း။ လုၵ်ႈ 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 ၸၢႆးဢိူၺ်း လုၵ်ႈ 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 မႃး မႄႈမႃးလႄႈ မႃးယူႇၸမ်ၸမ် လုၵ်ႈဢိူၺ်း မႃးယူႇၸမ်ၸမ်။ မႄႈ မႄႈဢဝ်ၶၢၼ်ၸႂ်ၼႃႇ မႄႈဢိူၺ်း ၶၢၼ်ၸႂ်ဢၸၢႆးဢိူၺ်း ၶၢၼ်ၸႂ်မႄႈ။ ဢူႈသူၵေႃႈမႃး ၵႂႃႇၵႃႈ ပေႃးလႆႈၶႂ်ႈလႆႈပဵၼ်လိူၼ်ပၢႆ။ ဢူဝ်း ၵဝ်မႄႈၵေႃႈတေတၢႆပႅတ်ႈၶိူဝ်းပီႈၼွင်ႉယဝ်ႉ။ ၵွႆးၵႃႈ ပေႃးၵေႃႈတၢႆပႅတ်ႈၶိူဝ်း ပေႃးၼႆ ဝႆႉလႅတ်းလႅတ်းၼႃႇ လုၵ်ႈၸၢႆးၼႃႇ ဝႆႉလႅတ်းလႅတ်းၼႃႇ။ ငိုၼ်းၵေႃႈငိုၼ်းႁဝ်းဢိူဝ်ႈမႄႈ၊ ၶမ်းၵေႃႈၶမ်းႁဝ်းဢိူဝ်ႈမႄႈ၊ ႁိူၼ်းၵေႃႈႁိူၼ်းႁဝ်းဢိူဝ်ႈမႄႈ၊ ၵႂၢႆးၵေႃႈၵႂၢႆးႁဝ်း၊ ဝူဝ်းၵေႃႈဝူဝ်းႁဝ်း၊ မႃႉၵေႃႈမႃႉႁဝ်း၊ သူၼ်ၵေႃႈသူၼ်ႁဝ်း။ လုၵ်ႈၸၢႆးၵဝ် ဢဝ်လီလီၼႃႇ၊ ဢဝ်လီလီလႃႈ လုၵ်ႈဢိူၺ်း လုၵ်ႈ။ ၶွင်မီးလိုၼ်းသူၼ်ၼႆႉ မီးသင်ဢၼ်မဵဝ်း မီးသင်ဢၼ်မဵဝ်း လႆႈမႃးၶူဝ်းၸပ်းတူဝ်ဝႆႉ မႃးဢူႈသူၼႆႉ ႁဵတ်းၽူဝ်ၼႆႉ လႆႈဢဝ်မႃးၶူဝ်းယွၵ်ႇပႅတ်ႈယႅတ်ႈ။ ဢေႃႈ ပဵၼ်ၶူဝ်းသဵင်ႈသဵင်ႈၼေႃႈမႄႈၼေႃႈ။ ဝူဝ်းၵေႃႈဝူဝ်း ၶူဝ်းၵေႃႈၶူဝ်း ငိုၼ်းၵေႃႈငိုၼ်းႁဝ်း ငိုၼ်းၵေႃႈငိုၼ်းႁဝ်း ၶမ်းႁဝ်းၵေႃႈၶမ်းႁဝ်း သႅင်ၵေႃႈသႅင်ႁဝ်း သူၼ်ၵေႃႈသူၼ်ႁဝ်းၼေႃႈမႄႈၼေႃႈ။ မႄႈလိုၼ်းတႄႉ ဢမ်ႇလႆႈသင်မႃးလူးမႄႈၼေႃႈ။ ဢမ်ႇလႆႈသင်မႃး ဢၢႆႈဢိူၺ်း ဢမ်ႇလႆႈသင်မႃး။ ၶိူဝ်းပီႈၼွင်ႉသွင်ၵေႃႉ တွင်းလီလီလႄႈမႄႈ တွင်းလီလီလႄႈမႄႈ။ လုၵ်ႈၸၢႆးၸွင်ႇၼႆႉ တွင်းလီလီလႄႈၸၢႆးဢိူၺ်း။ ၵေႃႈတႃႇတေယူႇမိူင်းၵူၼ်း လူၺ်ႈၶိူဝ်းမႄႈလုၵ်ႈ ဢဝ်လူၺ်ႈၶိူဝ်းပီႈၼွင်ႉၼႆႉ ဢမ်ႇမီးဢဝ်ၸၢႆးဢိူၺ်း။ ဝၼ်းၵေႃႈ ၵဝ်ဝၼ်းၵေႃႈ တၢႆပႅတ်ႈသူဢႃႈ။ ဢလူဝ်း ၵိၼ်ယႃၵေႃႈ ၸႂ်ဝႃႈၶႂ်ႈသဵင်ႈဢႃႈ ယူႇၸၢႆးဢိူၺ်း မႄႈ။ ဢႃႈ ဢူႈသူၵေႃႈမႃးဢၢႆႈဢိူၺ်း။ မၢင်ပွၵ်ႈ ၶႃပီႈၼွင်ႉ ၵႂႃႇလဵၼ်ႈတလၢင်ႇၵၼ်ၼႃႇ၊ ၶႃပီႈၼွင်ႉ ႁၢမ်ႈၽိတ်းၵၼ် တင်းၼၢင်းလႅမ်ၸႅမ်မၼ်း။ မႄႈလိုၼ်းၶဝ် သမ်ႉၵႂႃႇႁႅမ်ၶႃပီႈၼွင်ႉၵေႃႈ ၼၢင်းလႅမ်ၸႅမ် မႄႈၶဝ် သမ်ႉႁႅမ်ဢဝ်ၶိုၼ်းႁိူၼ်းမႃး ႁႄႉၵေႃႈႁဵတ်း။ ၶႃပီႈၼွင်ႉ ႁႆႈၶိုၼ်းႁိူၼ်းမႃး။ မႄႈဢိူၺ်း မႄႈဢိူၺ်း ဢီႈသင်ၸၢႆးဢိူၺ်း၊ ၶဝ်ပီႈၼွင်ႉၽိတ်းၵၼ် တင်းၼၢင်းလႅမ်ၸႅမ်။ ၼၢင်းလႅမ်ၸႅမ် မႄႈလိုၼ်းႁႅမ်လွင်ႈ မႃးႁႅမ်ႁႃပီႈၼွင်ႉ ႁွႆးမိုဝ်းသမ်ႉပေႃး ႁွႆးၽႃႇမိုဝ်းၶႅမ်ႉမႃး သမ်ႉပေႃး ၽူၵ်ႇၵႂႃႇသဵင်ႈမႄႈဢိူၺ်း။ ယႃႇပေႁဵတ်းၵေႃႉၵၼ်ၼႄႇ လုၵ်ႈၸၢႆးဢိူၺ်း၊ ယႃႇႁဵတ်းၵေႃႉၵၼ်ၼႄႇ ၸၢႆးဢိူၺ်း။ ဢလူဝ်း ၶိုၼ်း ၵေႃႈဢမ်ႇလွတ်ႈယဝ်ႉ လုၵ်ႈဢိူၺ်း။ ပေႃးဝႃႈၼႆယဝ်ႉ ထႅင်ႈမႃး 3 ဝၼ်းယဝ်ႉ သၢႆတႃမၼ်းၼၢႆး ၼႂ်းထၢၼ်ႈပူၼ်ႉလၢႆးလႄႈ ဢမ်ႇဢွင်ႇယဝ်ႉ။ ၵမ်းမႃးၼႆႉ မႄႈၶဝ်ၼၼ်ႉ တေလႆႈသဵင်ႈၵူႈၵွင်ၸုမ်း ၸတ်းပၢၼ်ၵွၼ်ႇယဝ်ႉ။ ဢမ်ႇၸႂ်ႈဢေႃႈ ၵမ်းၼႆႉ ႁူႉတူဝ်ပဵၼ်ၵမ်း ဢမ်ႇႁူႉတူဝ်ပဵၼ်ၵမ်းယဝ်ႉၼႃႇ ၵမ်းၼႆႉ ဝၼ်းတၢႆထိုင်ယဝ်ႉ။ ၸၢႆးဢိူၺ်း ဢေႃႈ မႃးၸမ်ၸမ်မႄႈလႄႈ မႄႈဢိူၺ်း မႃးၸမ်ၸမ်လုၵ်ႈဢိူၺ်း မႃးလုၵ်ႈယိပ်းတူၺ်းမႄႈ မႃးမႄႈယိပ်းတူၺ်းလုၵ်ႈၸၢႆးၵဝ် မႃးၸမ်ၸမ်မႄႈလႄႈ ၸၢႆးဢိူၺ်း။ ၶႃပီႈၼွင်ႉၵေႃႈ မႃးပၼ်မႄႈၶဝ်ယိပ်း မိုဝ်းမႄႈၶဝ် ပေႃးၵၼ်ယၢၼ်းယၢၼ်းဢေႃႈလုၵ်ႈ။ မႄႈဢိူၺ်း ၸိုင်မိုဝ်းမႄႈၵၼ်ယၢၼ်းယၢၼ်းၼႆလႃႇမႄႈ။ ႁႃး ပီႈၼွင်ႉ ၸႂ်ထိုင်မႄႈဢေႃႈ မႄႈဢိူၺ်း။ ၸႂ်ထိုင်ၵေႃႈဢမ်ႇလႆႈဢိူဝ်ႈ ၸၢႆးဢိူၺ်း ၸၢႆး။ တီႈၵေႃႈ ၵဝ်မႄႈဢမ်ႇပူၼ်ႉဝၼ်းၼႆႉဢေႃႈ ၸၢႆးဢိူၺ်း ၸၢႆးမႄႈဢိူၺ်း။ ယၢၵ်ႈတူၺ်းမိူင်းပေႃးလႆႈဢေႃႈ ယၢၵ်ႈတူၺ်းလုၵ်ႈၸၢႆးၵဝ် သမ်ႉပေႃးမၢင်ၵမ်း သမ်ႉမႄႈဢမ်ႇႁၼ်လႆႈဢေႃႈ။ တူၺ်းမိူင်းၼႆႉမဝ် မိူင်းၶွၼ်ႁွၼ်ႈပၼ်ၶဝ် မိူင်းၶွၼ်ႁွၼ်ႈဝႆၶဝ် မိူင်းသၼ်ႁွၼ်ႈဝႆၶဝ် ၸႂ်မႄႈပေႃးၼၼ် ပိူၼ်ႈၶွၼ်ႈၼၼ်ႉၼႃႇဢုမ်ႇ ၸႂ်ဢမ်ႇၸူႉၵဵပ်း တူဝ်မိူၼ်ပိူၼ်ႈယိုတ်းၽႆး ၵမ်းၼၼ်ႉ လႆႈၸူႉၵႅပ်ႈၼမ်ၶႆႈ ၵမ်းလုၵ်ႈၸၢႆးတင်းသွင် မႄႈဢိူၺ်း မႄႈ။ တီႈၵေႃႈ ဢမ်ႇလုၵ်ႈ ဢမ်ႇလႆႈၸူႉၵႅပ်ႈလုၵ်ႈၸၢႆးၵဝ် ၸၢႆးဢိူၺ်း ၸၢႆး ႁႆႈတေႃႇလုၵ်ႈၸၢႆးမၼ်းၼႃႇ ၵမ်းၼႆႉၼႃႇ။ လွင်ႈမႃးတူၺ်းမိူင်းၶမ်း ပေႃးမေႃတွင်ႇယွင်ႈ ၸၢႆးသွင်ၶမ်းပႅင်း ၵမ်းၼႆႉ ၶိတ်းႁႅင်းလိူဝ်ပိူင်ယဝ်ႉ။ မိူင်းလိူင်ပဵၼ်ၵႂၢမ်း ပဵၼ်ၵႂၢမ်းၸိုမ်းယမ်သွင်တႃ ပုၵ်ႉတႃၸိုမ်းယမ်သွင်တႃလႄႈ သၢမ်ၽႃလွင်ႈၸၢႆးၵေႃႈၼေႃႈ ၶေႃႈပႃႈၼၢႆးသွင်ၼေႃႈ။ ၸၢႆးဢိူၺ်းမႄႈ ၸၢႆးဢိူၺ်းမႄႈ ၵႃႈမႃးၼႆႉ မႄႈဢွၵ်ႇၽႃႉၵုင်ႇၵၢင်ႇ ၼမ်ႉတႃလေႃႇလႆယွႆႈ ၸွမ်းၵႅမ်ႈသွင်တၢင်းယဝ်ႉ။ ဢမ်ႇၸႂ်ႈဢဝ်ၼေႃႇၶမ်းမႄႈဢိူၺ်း ဢမ်ႇၸႂ်ႈဢဝ်ၼေႃႇၶမ်း လုၵ်ႈၸၢႆးၶမ်းမႄႈဢိူၺ်း ဢမ်ႇၸႂ်ႈဢဝ်ၼေႃႇသႅင်ဢွၼ်ႇ ၼေႃႇၶမ်းဢွၼ်ႇသႅင် လုၵ်ႈၸၢႆးမႄႈဢိူၺ်း ၸဝ်ႈ။ ၵႃႈမႃးၼႆႉ ႁိုဝ်ၵေႃႈဝၼ်းၼႆႉ ဢၼိၵ်ႉၸမရၼၵၢမ်ႇ သဵင်ႈလႅဝ် ၽေႃႇသုမ်းၵေႃႈတၢႆယႃႇႁၢၼ် မိူဝ်းၼႃႈမႃး တႄႉမၼ်းမၼ်း ဢေႇဝၵၢၼ်ႇ ၵူဝ်လုၵ်ႈၸၢႆးမႄႈ တူၵ်းၽၢၼ်ဝႆႉယဝ်ႉ။ ၵဝ်မႄႈတေတၢႆဢဝ်ၸၢႆးၶမ်းပႅင်းဢိူၺ်း တူၺ်းမိူင်းလဵၵ်းမီးၵႃႈမႂ်ႇ ၵႅင်သုတ်းၵွႆယဝ်ႉ တူၺ်းသၼ်လွႆမီးလဵၵ်းမီးၶဵမ်ၵလႃး ႁူဝ်ၸႂ်ၸွႆႈပႃး မၢင်ၸႃႉလုၵ်ႈၸၢႆးမႄႈဢိူၺ်း မႄႈယိၼ်းၽၢၼ် ယင်းတူၺ်းလုၵ်ႈၸၢႆးငၢၼ်းၶမ်းၼႃႇ ၼုမ်ႇၼွၼ်း ဝႃႈ ပႆႇႁူႉသင်လႃႈလႃႈ ဢႃႇသၢၵ်ႈ 6 ပီတႅၼ်း 6 ပီ 7 ပီတႅၼ်းမႃး ဝၼ်းၵႃႈလုၵ်ႈၸၢႆးမႄႈတင်းသွင် မႄႈယိၼ်းမွင်ၸႂ်ၼႂ်းၵျၢမ်းသွၼ်ယဝ်ႉ။ ၸၢႆးဢိူၺ်း ဢေႃႈ မႄႈတေတၢႆ ပႅတ်ႈၶိူဝ်း ၸၢႆးဢိူၺ်း ၸၢႆး ယႅၵ်ႉတူၺ်းမိူင်းၶမ်းယိင်းၵႃႈယႂ်ႇၵႃႈဝႆႉ မႄႈၸၢႆးၼၢဝ်သမ်ႉပႆလႆႈၵိၼ်ၶီႈမႃၼွၵ်ႈဝႃႈ ဢူဝ်ႈ လုၵ်ႈဢိူၺ်း လုၵ်ႈ သလႃႇႁဵင်ပေႉယွၵ်ႇ သမ်ႉၶီႈပၢင်တၢႆမႃးမႅင်ႇမႄႈၵိၼ် တၢႆဢဝ်ၸၢႆးဢိူၺ်း တၢႆဢဝ်ၸၢႆးဢိူၺ်း ဢီႈၵေႃႈဢမ်ႇသုမ်း ဢီႈၵေႃႈဢမ်ႇပဵၼ်ၵူၼ်းလႆႈဢဝ်ၸၢႆးဢိူၺ်း မႄႈလိူဝ်ႁႅင်းဢဝ်လုၵ်ႈဢိူၺ်း မႄႈလိူဝ်ႁႅင်းဢဝ်ၸဝ်ႈ လုၵ်ႈၸၢႆးသမ်ႉႁႆႈဢႃႈ ၵမ်းၼႆႉၼေႃႈ မႄႈဢိူၺ်း ပဵၼ်ၼၼ်ၶၢၼ်ၸႂ်ၸူးတွၼ်းၼႃႇ သွင်မွၼ်းၵွႆယိၼ်းပဵၼ်ယိၼ်းၽၢၼ် ၼႂ်းပၢၼ်ဝၼ်းလႅင်း ဢမ်ႇမီးလွင်ႈတၢင်း ဢမ်ႇမီးၵေႃႉတေလႆႈမႃးႁၵ်ႉမႃးပႅင်းသွင်ၼေႃႈ ဢမ်ႇမီးၵေႃႉလႂ်ဝႃႈမႃးလႆႈၵိၼ်ၶဝ်ႈ ဢမ်ႇမီးၸဝ်ႈလႆႈဝႃႈ မႃးလႄႈၶမ်းမႄႈ ပေႃးမႄႈတၢႆၵႂႃႇယဝ်ႉၼႃႇ ဝႃႈႁူၺ်ႈၽေႃႇ ၶႃႈပီႈၼွင်ႉသွင်ၼေႃႈ ၶႄႉတုၵ်ႉၶီတုၵ်ႉၶေႃ ပေႃးလိူဝ်တွၼ်း ယင်းမဝ်မီးၵေႃႉတေႁွင်ႉႁႃ ပီႈလႄႈၼွင်ႉဢိင်ၼွၼ်း။ ယႃႇတၢႆၼႃႈမႄႈၼႃႈ ယႃႇတၢႆၼႃႈမႄႈၼႃႈ ဢမ်ႇမီးၵေႃႉလႂ်လႆႈသိူဝ်ႈၽႃႈ ပၼ်လုၵ်ႈသၢဝ် တွၵ်ႇထမ်းလုၵ်ႈတင်းသွင် ဢမ်ႇမီးၵေႃႉလႂ်သိူဝ်ႈၽႃႈ ၵေႃႈဝၼ်းပဵၼ် ပဵၼ်ၼွင်လွင်ႈ ၵမ်းၼႆႉ မႄႈယႃႇၶွႆႈ မႄႈယႃႇၶွႆႈ ႁႃးပီႈၼွင်ႉၵေႃႈ လႆႈတူၵ်းမွင် မႄႈဢိူၺ်း။ မႄႈဢိူၺ်း ယႃႇၶွႆႈ မႄႈဢိူၺ်း မႄႈယႃႇတၢႆ မႄႈ။ ပေႃးမႄႈတၢႆ ဢမ်ႇမီးၽူႈလႂ်ယၢႆႈပၼ်ၶူမ်းႁႃးပီႈၼွင်ႉ၊ ဢမ်ႇမီးလႂ်ၵေႃႉႁွင်ႉၵႂႃႇ၊ ဢမ်ႇမီးလႂ်ၵေႃႉႁွင်ႉႁႃးမႃး မႃးၵိၼ်ၶဝ်ႈၶိူဝ်းလႄႈ ဢမ်ႇမီးၵေႃႉလႂ်ဝႃႈ ယႃႇတၢႆ မႄႈဢိူၺ်း မႄႈဢိူၺ်း ယႃႇတၢႆ မႄႈဢိူၺ်း။ ၸၢႆးဢိူၺ်း။ ဢေႃႈ။ ၸိူဝ်းမႄႈလိူၼ် သူၵႂႃႇႁွင်ႉပူႇၵႄႇၶဝ်မႃးလူး၊ လူင်းသမႃႇထိၶဝ်မႃးလူး။ မႄႈတႄႉ ဢမ်ႇပူၼ်ႉမိူၼ်ၼႆလႆႈဢႃႈ လုၵ်ႈဢိူၺ်း လုၵ်ႈ လုၵ်ႈဢိူၺ်း။ ၵႂႃႇမိူဝ်းႁွင်ႉလုင်းၵႄႇလႄႈ လုင်းသမႃႇထိၶဝ်မႃးလႃႈ လုၵ်ႈဢိူၺ်း။ ၸၢႆးဢိူၺ်း မႄႈ မႄႈဢိူၺ်း ဢိူဝ်ႈ ၸဝ်ႈ မႄႈဢဝ်တႄႉ တၢႆဢဝ်တႄႉဢႃႈ မႄႈဢိူၺ်း။ တၢႆဢိူဝ်ႈ တၢႆဢိူဝ်ႈ။ ၵႂႃႇမိူဝ်းဝၢၵ်ႇလုင်းသမႃႇထိၶဝ်လႄႈ လုင်းၵႄႇမႃးလႃႈ ၸၢင်ႈႁိုဝ်။ ၵဝ်ၸႂ်ႉမႄႈလိူၼ် သူမိူဝ်းဝၢၵ်ႇမႃးလႄႈ ၵမ်းၼႆႉ မႄႈလိူၼ်ၼႃႇ မႄႈလိူၼ် ဢီႈသင် ၵႂႃႇမိူဝ်းဝၢၵ်ႇလုင်းသမႃႇထိလႄႈ လုင်းၵႄႇမႃးၶႃႈဝႃႈ။ ဝၢၵ်ႇမႃးဢီႈသင်။ မႄႈဢဝ်တေတၢႆၶႃႈဢေႃႈ။ ဢေႃႈ တေတၢႆတႄႉႁႃႉ။ ၵႂၢမ်းၵႂႃႇဝၢၵ်ႇမႃးၼႆႉ ဢမ်ႇၸႂ်ႈတႄႉဢိူဝ်ႈ ဢမ်ႇၸႂ်ႈတႄႉဢိူဝ်ႈ။ လႅၼ်ႈဢဝ်ၵႂႃႇၵမ်းၼႆႉ ၵႂႃႇဝၢၵ်ႇလုင်းၵႄႇမႃးဢေႃႈ။ ပေႃႈလုင်းၵႄႇ ပေႃႈလုင်းၵႄႇ။ ႁိူဝ်ႉ ဢီႈသင်ဢႃႈ။ ႁိူဝ်ႉ ႁိူဝ်ႉ လူဝ်ႇႁၢင်ႈ ဢီႈသင်ဢႃႈ ပီႈၼၢင်းလူင်ႁဝ်းတေတၢႆၶႃႈဝႃႈ။ ဢိူဝ်ႈ တေၸႂ်ႉမႃးဝၢၵ်ႇမိူဝ်းၵႃႈႁိူၼ်းၶႃႈဝႃႈ။ ဢိုမ်း ၽူႈဢႃႈ လုင်းလႄႈ သမႃႇထိ မိူဝ်းဝၢၵ်ႇယဝ်ႉႁႃႉ။ ဢေႃႈ ပႆႇမိူဝ်းဝၢၵ်ႇၶႃႈ။ မိူဝ်းဝၢၵ်ႇတင်းလုင်းလႄႈ သမႃႇထိ ထဝ်ႈၽွင်ႈဢိူဝ်ႈ။ ဢၼ်ၵဝ်ၵူၺ်းၵေႃႈ ဢမ်ႇပႄႉတူလီ ၵႂႃႇလူင်းငဝ်းဝၼ်းငဝ်းၼႃး ပုၼ်ႈလႃႈ သမႃႇထိ ယဝ်ႉမီးလူင်။ ဢေႃႈ ဝၢၵ်ႇၵေႃႈၶႃႈ။ ပႃးတၢင်းပူႇၵႄႇၵေႃႈ ၵႂႃႇၵမ်းၼႆႉ ဝႃႈဢႃႈဢီႇၵေႃႈ ဝၢင်းၶိုၼ်းၼႂ်းတီႈသမႃႇထိမိူဝ်းယဝ်ႉ။ ပေႃႈလွႆ ပေႃႈလွႆ။ ႁႃႉ။ မိူဝ်းၼႃႈၶႃႈဝႃႈ။ မိူဝ်းယၢင်ႇဢႃႈ။ ပီႈၼၢင်းလူင်ႁဝ်းၼႆႉ ၸမ်တၢႆၼႃႇၶႃႈယဝ်ႉ၊ တေဢဝ်ၸႂ်ၶႃႈယဝ်ႉ။ မၼ်းပဵၼ်မႃးႁိုင်ယဝ်ႉႁႃႉ။ ဢေႃႈ ပဵၼ်မႃးႁိုင်ယဝ်ႉၶႃႈယဝ်ႉ။ ဢၢႆႈလွႆၵႄႇမိူဝ်းယဝ်ႉႁႃႉၼႆ။ ဢေႃႈ တိုၵ်ႉမိူဝ်းၼၼ်ႉၶႃႈၼႄႈ။ ဢေႃႈ မိူဝ်းဢိူဝ်ႈ ပေႃးၼၼ် ၵၢၼ်ဢယေးယႂ်ႇလူင်ၼႆႉ ပေႃးဢမ်ႇမိူဝ်းႁိုဝ်ၸႂ် ၶိုၼ်ႈမိူဝ်းဢေႃႈ။ ၶိင်းၵႄႇၵေႃႈ ၶိုၼ်ႈမိူဝ်း၊ ၶိင်းသမႃႇထိၵေႃႈ ၶိုၼ်ႈမိူဝ်းမႃး။ ႁဝ်း ပဵၼ်မႃးႁိုင်ယဝ်ႉၶႃႈ ပီႈၼၢင်း၊ ပဵၼ်မႃးႁိုင်ယဝ်ႉၶႃႈၼႆႉ၊ ပဵၼ်ႁိုင်ယဝ်ႉၶႃႈၼႄႈ။ ဢေႃႈ ပဵၼ်ႁိုင်ယဝ်ႉၶႃႈယဝ်ႉ။ ဢိူဝ်ႈ ၵေႃႈၶႃႈၶဝ်ၼႆႉ လိူဝ်ႁႅင်းယဝ်ႉၶႃႈ၊ ဢမ်ႇလွတ်ႈဝၼ်းၼႆႉလႄႈၶႃႈယဝ်ႉ။ တူၺ်းပၼ်လုၵ်ႈၸၢႆးၶႃႈဢိတ်းၼိုင်ႈ၊ တူၺ်းပၼ်ပီႈၸေးၶႃႈဢိတ်းၼိုင်ႈၶႃႈဢေႃႈ။ ဢေႇၵၼ်ႇတမွင်ႇၵျေႃႇၵေႃႈ ၵႃႇၵႃႉၵေႃႈ ပႆႇမႃးလူးၼႆၼေႃႈ၊ ၵႂႃႇႁိုင်ဝႃႈလႆႈလိူၼ်ပၢႆယဝ်ႉလႄႈၼေႃႈ။ ဢေႃႈ မႃးၶႃႈ။ မိူဝ်ႈမၼ်းၵႂႃႇၼႆႉ လၢၼ်ၼၢင်းဢမ်ႇၼၢဝ်ႁႃႉၼႆ၊ တိုၼ်းပဵၼ်ႁၢင်ႈႁႃႉ မိူဝ်ႈဢၢႆလၢၼ်ၵႂႃႇၼႆ။ ဢေႃႈ ပဵၼ်ဢိတ်းဢိတ်း တႄႉဢမ်ႇပေႃးၼႃႇၶႃႈ။ ႁဵတ်းသင်လႃႇ ၵေႃႉၼိုင်ႈပဵၼ် ၵေႃႉၼိုင်ႈသမ်ႉၵႂႃႇၼႆ မၼ်းမဵဝ်းဢမ်ႇၸႂ်ႈဢိူဝ်ႈၼႆ။ မဵဝ်းၼႆႉ မၼ်းၵေႃႈထွင်ႉၶူၼ်ႉၼင်ႇ ၵမ်းၼႆႉ လုၵ်ႈလွႆၵႄႇ လိူတ်ႈလူမ်းပဵၼ်ႁိုဝ်ဢႃႈ၊ သြႃႇၼႆႉ ဢမ်ႇႁႃမႃးႁႃႉ။ ဢေႈ ၼွင်ႉၵႂႃႇႁႃမႃးဢေႃႈၶႃႈ၊ ၵႂႃႇႁႃမႃးၵေႃႈ သမ်ႉယင်းသၢၵ်ႈၶီႈမႃၶႃႈဢိူဝ်ႈ၊ ယင်းသၢၵ်ႈယင်းၶီႈပၢင်တၢႆးၶႃႈဢိူဝ်ႈ။ မၼ်းပဵၼ်သၢၵ်ႈလႂ် သၢၵ်ႈၶီႈမႃၼႆႉ ပဵၼ်သၢၵ်ႈလႂ်ၼၼ်ႉၼႃႇ၊ ၵူၼ်းယွၵ်ႇလူင်မဵဝ်းၼႆႉ သၢၵ်ႈယင်းသၢၵ်ႈၶီႈမႃ။ ၵႂႃႇႁွင်ႉမၼ်းမႃးလူး၊ မႄႈၼွႆႉသူၼႆႉဢၢႆ။ ဢေႃႈ မႄႈလိူၼ်ဢိူၺ်း၊ ဢီႈသင် ၵႂႃႇတီႈပေႃႈၵႄႇဢဝ်ဝႃႈ ၵႂႃႇတီႈလုင်းသမႃႇထိၶဝ်ဝႃႈ။ ႁဵတ်းႁိုဝ် ဢမ်ႇယႃၵၼ်ၼႃႇၼႆႉ ၼၢင်းၼႆႉ။ ဢေႃႈ ယႃတႄႉယႃဢေႃႈၶႃႈ၊ ၵူၺ်းၵႃႈ မၼ်းဢမ်ႇၸႂ်ႈမဵဝ်းၶႅၼ်းၶႃႈလူးၼေႃႈ။ ၸိုင်ဝႃႈပဵၼ်ယႃသႃႇၶီႈမႃ မၼ်းၼႆႁိုဝ် မႃးယႃၵၼ်ၼႆ။ ဢေႃႈ သႃႇၶီႈမႃၵေႃႈ ပဵၼ်မႃမႆႉၶႃႈလူး၊ မၼ်းၸႂ်ႈမႃဝၢၼ်ႈၶႃႈ။ ၸိုင်ဝႃႈပဵၼ်သႃႇၶီႈပၢင်တၢႆးၵေႃႈဝႃႈလႃႈ။ မၼ်းၸႂ်ႈၶႃႈ မၼ်းပဵၼ်ပၢင်တၢႆးတီႈ တၢႆးတီႈယိပ်းယပ်း ၵမ်ၵိမ်ဢဝ်ဝႆႉၶႃႈလူင်။ မၼ်းၸႂ်ႈပၢင်တၢႆးထိူၼ်ႇၶႃႈ။ သြႃႇၼႆႉ ပႃးမႃးလၢႆၵေႃႉလႃႇၼႆႉ။ ဢေႃႈ ပႃးမႃး သြႃႇဝၢၼ်ႈၸၢၼ်းၵူၺ်းၶႃႈဢေႃႈ။ သြႃႇဝၢၼ်ႈၸၢၼ်းၼႆႉ ၵမ်းယိၼ်းမၼ်းဢွင်ႇဢႃႈ၊ သြႃႇဝၢၼ်ႈႁွင်ႇၼႆႉ ဢမ်ႇပႃးမႃးႁႃႉ။ သြႃႇဝၢၼ်ႈႁွင်ႇၼႆႉ ၶဝ်ၵေႃႈယိၼ်းၼႆႉ ဝႃႈလႄႈ ၵႂႃႇႁွင်ႉသြႃႇဝၢၼ်ႈႁွင်ႇမႃးၼႆလႄႈ လႆႈႁႂ်ႈႁူႉဝႃႈ လုၵေႃႈပေႃးႁူႉ လုၵေႃႈပေႃးႁူႉဝႃႈ မၼ်းၸႂ်ႈႁႃႉ လွႆၵႄႇဝႃႈ။ ဢေႃႈ ၸႂ်ႈၶႃႈ မိူဝ်ႈၼႆႉ မၼ်းၸႂ်ႈၶႃႈလူး။ ဢၼ်ၼၼ်ႉၶႃႈ တႄႉမၼ်းႁူႉၶႃႈ ၶႃႈမေႃၵမ်းမႃးလိူဝ်လူမ်းၼႆႉ ပေႃးတူၺ်းတႄႉ ႁၢင်ႈၶႂ်ႈၼႃႇၸႂ်ဝႆႉၶႃႈၼႆႉ။ လုင်းလွႆၵႄႇ ပီႈလွႆသမႃႇထိႁူႉၶႃႈယူဝ်ႉ လွင်ႈတႄႉ။ ၵဝ်ၶႅၼ်းႁူႉဢေႃႈလူး တူဝ်ၵဝ်တင်းၸိတ်ႉ တၢႆမူတ်းလႄႈ ဢမ်ႇႁူႉယိူင်ႈၵဝ်ၼႆႉ။ ႁိူၺ်း ပေႃႈလွႆသြႃႇ ပေႃႈလွႆသြႃႇ ဝၢၼ်ႈႁွင်ႇ ႁိူၼ်းႁွင်ႇ။ ဢူၺ်းႁႃႉ မိူဝ်းၵႆႈႁိူၼ်းႁဝ်းၶႃႈဝႃႈ ပႃးပူၵ်ႉယႃၶႃႈလႄႈ မိူဝ်းဝႆႉဢိတ်းၶႃႈ။ ဢေႃႈ သင်ၸိူဝ်ႉဝႃႈ ပၼ်ပဵၼ်မဵဝ်းယႃတႄႉ ယၢမ်းတၢႆယဝ်ႉၶႃႈ။ ပႃးယႃၵေႃႈ ပေႃးလႆႈယဝ်ႉၶႃႈၼႆႉ လူဝ်ႇမိူဝ်းတူၺ်းၵူၺ်းၶႃႈယဝ်ႉ။ ဢေႃႈ ဢမ်ႇႁူႉၶႃႈယဝ်ႉ ဢမ်ႇႁူႉၶႃႈယဝ်ႉ။ ၶႅၼ်းတေႃႈၶႃႈ ယၢမ်းၸႂ်သဵင်ႈယဝ်ႉၶႃႈ ယိူင်ႈၵၢင်ဝၼ်းတဵင်ႈၼႆႉ။ မိူဝ်းတူၺ်းၶႃႈ ပေႃးလိုမ်းၸႂ်ၶႃႈဢေႃႈ။ ပွတ်းဢွၵ်ႇမႃးမႃးႁဵတ်း ႁိုဝ်ႁႃႉ။ ၼၢႆးၸၢႆးဢိူၺ်း ဢၵူဝ်းသြႃႇၵမ်းတူၺ်းၶႃႈလူး။ ၼၢႆးသထေးၼႆႉ ႁၢင်ႈၼႃႇၸႂ်ဝႆႉ မၢင်ၵမ်းၵေႃႈလၢတ်ႈၵမ်းလႆႈ မၢင်ၵမ်းၵေႃႈလၢတ်ႈၵမ်းလႆႈ ၼႆႁဝ်းၵူႈၵေႇတႄႉ ပဵၼ်ဢၼ်လဵပ်ႈၸႂ်။ ႁူဝ်ယမ်ႇဢီႈႁၢင်ႈၼႃႇ ၶႃႈဢမ်ႇပေႃးၸၢင်ႈၵမ်းၶႃႈယူႇ။ မၼ်းပဵၼ်သင်ဝႆႉလႃႇၼႆႉ။ ၵေႃႉၼိုင်ႈဝႃႈတေတၢႆ ႁဝ်းၵေႃႈဝႃႈပဵၼ်ၼၼ်ပဵၼ်ၼႆယူႇ ၸႂ်ႉလၢႆးသင် ၵဝ်တေဢဝ်တႃႇဝူၼ်ႇမၼ်းဝႃႈ။ လုင်းလွႆသမႃႇထိ ၸႂ်ႉၵမ်းၼႆႉယဝ်ႉၵႂႃႇ မၼ်းၵေႃႈ ၸွင်ႇၵမ်းၼူမ်းမၼ်းၵေႃႈ ၸႂ်ႉၵမ်းၼႂ်းမိုဝ်းမၼ်းၵေႃႈၼင်ႇဢႃႈ မၼ်းပဵၼ်သင်ဝႆႉ ၵမ်းၼႆႉလူး။ ဢေႃႈ ပေႃးလႆႈဢၶႂၢင်ႉၸိူင်ႉၼၼ် ၶႃႈႁဝ်းတေၵမ်းၼႆႉၶႃႈ။ ၵမ်းၼႆႉ လိူတ်ႈတၢႆမီးယူႇၶႃႈလူး။ ပေႃးထႅင်ႈသွင်ၸူဝ်ႈ ႁႂ်ႈၶဝ်ႈမၢၼ်ႇၶႃႈယူႇၼႆႉ ဢမ်ႇပဵၼ်ၵူၼ်းဢေႃႈၶႃႈယဝ်ႉ။ ၶႃႈၶဝ်မိူဝ်းႁၼ်ၼေႃႈ မၼ်းပဵၼ်ၵူၼ်းဢေႃႈၶႃႈ။ တေတၢႆမၼ်းမၼ်းႁႃႉ။ တၢႆႁႃႉ။ ဢေးလူဝ်ႇၸႂ်ၵူၼ်းၼႆႉ ဢေးလူဝ်ႇၸႂ်တႄႉၼႆႉ ၼႂ်းၽူၼ်ၵေႃႈမီးၼႆႉ လွၼ်ႉၵေႃႈတင်းတိုၵ်ႉလဵၵ်ႉၼႆႉ ဢၢတ်ႇၸႃႇႁႃသၢဝ် 7 ၶူပ်ႇဝႆႉၼႆႉ။ ဢေးလူဝ်ႇၵျႃႉၶႃႈတႄႉ ၶေႃးၶူမ်ၸႂ်လူင်ၼႆႉ။ ၵဝ်ၵေႃႈၶူမ် ၸၢင်ႈႁဵတ်းႁိုဝ်လႃႇဢေး။ ဢမ်ႇယႃလႆႈဢေးလႃႈ သြႃႇလူင်ဢေး။ မၼ်းလႆႈႁႃႉ။ ထၢတ်ႈၽႆးလႆႈတႅၵ်ႇဢဝ်ၶႃႈလူး။ တႅၵ်ႇထိုင်ယဝ်ႉႁႃႉ။ ႁႃတႅၵ်ႇဝႆႉၵေႃႈ။ ႁႃၵေႃႈမႃးၼႆႉ ယိၼ်းမႃးတွပ်ႇတွပ်ႇတႅပ်ႇတႅပ်ႇဢေးတႃႇမႃး။ ၵႄႈလၢႆးယဵင်ႈၼႃႇ။ ပေႃးထၢတ်ႈၽႆးမၼ်းတႅၵ်ႇၼႆ ၵူၼ်းၼႆႉ ဢမ်ႇယႃလႆႈဝႃႈ။ မၼ်းလႆႈႁႃႉလူင် မၼ်းဢမ်ႇၸၢင်ႈယႃႁႃႉ။ ဢဝ်လိၼ်ၵုပ်းဢဝ်ၵေႃႈ ဢမ်ႇလႆႈႁႃႉ။ မၼ်းၸၢင်ႈၵုပ်းႁႃႉ မၼ်းတႅၵ်ႇဢဝ်ႁႃႉလူး။ မၼ်းပူၼ်ႉလင်ႁႃႉ မဵဝ်းၼႆႉ ထၢတ်ႈၽႆးၼႆႉတႅၵ်ႇၼႆ။ မၼ်းလင်ႁႃႉ မၼ်းၼႆႉတႅၵ်ႇဝႆႉႁႃႉႁႃႉ။ ပေႃးဢမ်ႇၸႂ်ႈသြႃႇတႄႉ ဢမ်ႇႁူႉၼေႃႈ။ ဢမ်ႇႁူႉႁႃႉ လိူတ်ႈမၼ်းၵေႃႈသုတ်းမူတ်းယဝ်ႉၶႃႈၼႃႇ။ တင်းလိူတ်ႈလႄႈ တင်းႁႅင်လႃႇ ဢၼ်တုမ်ႉတိူဝ်ႉၵၼ်ၼႆႉ ဢၼ်သုတ်းတႄႉ လိူတ်ႈမၼ်းပေႉႁႅင်လႃႇၼၼ်ႉ။ မၼ်းပဵၼ်ယေႃးၵႃႇႁႃႉ ယေႃးၵႃႇၼႆႉ ႁၢမ်းၵျၢမ်းၼႆႉ လိူတ်ႈတႄႉသုတ်းၶႃႈဢေႃႈ။ ယေႃးၵႃႇၼႆႉ ပဵၼ်မဵဝ်းႁႅင်ဝႆႉၵွႆးဢၼ်ၼႆႉဢႃႈ။ ႁႆႈ 96 ၶႃႈဢေႃႈ။ ၼမ်ၼႃႇလူးၼေႃႈ၊ ၼမ်ၼႃႇလူး။ ႁႃႉ ပိူင်တိၵ်းတိၵ်းၶႃႈ မိူဝ်းႁႃႉၼေႃႈ။ မိူဝ်းၵေႃႈမိူဝ်းလႃႈ လႃႈၼေႃႈ ဢမ်ႇၸၢႆးႁိုဝ်။ ပေႃႈလူင်ဢိူၺ် ပေႃႈလူင်ဢိူၺ် ႁႃးပီႈၼွင်ႉ တေဢမ်ႇမီးမႄႈယဝ်ႉ ပေႃႈလူင်ဢိူၺ်။ ပေႃႈလူင်ဢိူၺ် ႁႃးမႄႈ ႁႃးပီႈၼွင်ႉ တေဢမ်ႇမီးမႄႈယဝ်ႉ ပေႃႈလူင်ဢိူၺ် ပေႃႈလူင်ဢိူၺ် ပေႃႈလူင်ဢိူၺ်။ ၸိုင်ဝႃႈ မႄႈႁဝ်းတေတၢႆပႅတ်ႈႁႃးလႃႇ ပေႃႈလူင်ဢိူၺ် ႁႃးဢမ်ႇမီးမႄႈယဝ်ႉ။ ယွၼ်းၼေႃႈ ဢၢႆႈဢိူၺ်း၊ ယွၼ်းၼေႃႈ လူင်ဝႃႈ လူင်ဝႃႈ ယွၼ်းၼေႃႈ။ ၵဝ်ၵေႃႈ ၶေႃးၶူမ်ယွၼ်းၵႄႈ ပီႈၼွင်ႉၵႄႈ ယွၼ်းၼေႃႈ ဢၢႆႈဢိူၺ်း ယွၼ်းၼေႃႈ ၸၢႆးဢိူၺ်း ယွၼ်းၼေႃႈ ယွၼ်းၼေႃႈ ၸၢႆးဢိူၺ်း ဢူႈသူၵေႃႈ မႃးလူး ပေႃးဝႃႈ။ ႁွင်ႉမႃးထၢမ်တူၺ်း လၢၼ်လွႆၵႄႇ ႁွင်ႉမႃးထၢမ်တူၺ်းလူး ပီႈၸေးငိုၼ်းၶမ်း ၸိူဝ်းၼႆႉ ႁဵတ်းၸိူင်ႉႁိုဝ် ၸိူင်ႉႁိုဝ် ၵွႆးၵွႆး မီးတီႈၽႂ် ၵွႆးၵွႆး ၸိူင်ႉႁိုဝ်။ မၼ်းႁူႉတူဝ်ဢိတ်းၶႃႈယဝ်ႉ မၼ်းႁူႉတူဝ်ဢိတ်းၶႃႈယဝ်ႉ ထၢမ်တူၺ်းမၼ်းၶႃႈလူး ထၢမ်တူၺ်းမၼ်းၶႃႈလူး။ လၢၼ်ယိင်းဢႃႈ လၢၼ်ယိင်းဢိူၺ်း။ ဢေႃႈ။ ႁူႉတူဝ်ယူႇႁႃႉ။ ႁူႉဢိတ်းၶႃႈ မၢင်ၵမ်းၵေႃႈ မၢင်ၵမ်းၵေႃႈ ႁူႉၶႃႈ။ ငိုၼ်းၶမ်းၸိူဝ်းၼႆႉ မီးလၢႆၵွႆးၵွႆးလႃႇ။ ဢေႃႈ ၼႂ်းတိုၵ်ႉၼႂ်းထူင်ၸိူဝ်းၼၼ်ႉ ငိုၼ်းၶမ်းၵွႆးၵွႆးၶႃႈဢေႃႈ။ ဢိူဝ်ႈ လီဢႃႈ ပဵၼ်ပုၼ်ႈသူ မီးလုၵ်ႈၵွႆးၵွႆး ဢမ်ႇၸႂ်ႈႁႃႉ။ ၸႂ်ႈဢေႃႈ။ ဢိူဝ်ႈ တေတၢႆယဝ်ႉလူးၼႆႉ။ ပေႃႈဢိူၺ်း ပေႃႈလူင်ဢိူၺ်း မႄႈဢဝ်တေႃႉသႂ်ႇၶိုၼ်ႈလၢႆလၢႆၼေႃႈ ပေႃႈလူင်ၼေႃႈ။ ဢိူဝ်ႈ ၸႂ်ႈဢိူဝ်ႈ ဢၢႆႈၸႂ်ႈဢိူဝ်ႈ မႂ်းဝႃႈ ၶိုဝ်းပီႈၼွင်ႉသွင်ၵေႃႉၵေႃႈ ဢွၼ်ၵၼ်ယူႇဢွၼ်သဝ်း။ ၵဝ်မွၵ်ႇမႄႈလိုၼ်းသူမႃးလူး မွၵ်ႇမႄႈလိုၼ်းသူမႃးလူး တေဝႃႈႁိုဝ်။ လဵၼ်ႈ မႄႈလိုၼ်းဢိူၺ်း။ ဢိူဝ်ႈ ယၢင်ႇႁူဝ်ၵမ်းၵမ်း ႁွင်ႉၵဝ် ၸိုဝ်ႈၵဝ်ၵေႃႈ ႁၢင်ႈလီၼႅင်ႇ။ ၵႃႈတီႈလုင်းၵႄႇၶႃႈဝႃႈ ၵႃႈတီႈပေႃႈလၢႆသမႃႇထိၶႃႈဝႃႈ မႃးဢေႃႈ။ ၵမ်းဢဵင်းၵေႃႈ တိုၼ်းဢဝ်ၸႂ်သဵင်ႈၵၢမ်ႇတႄႉတႄႉ ၵမ်းၼႆႉ ၶဝ်တူၺ်း ဢေႃႈ သဵင်ႈဢဝ်လႄႈ သဵင်ႈဢဝ်ၶႃႈၼႃႇ ၼႆႉ သဵင်ႈဢဝ်ၶႃႈၼႃႇ ပေႃႈလၢႆသမႃႇထိ။ ဢိူဝ်ႈ သဵင်ႈဢဝ် ၸင်ႇႁႂ်ႈဝေးလႃး ဢေႈ ဝႆႉၼၼ်ႉၵမ်းလူးၵွၼ်ႇလႄႈ ႁဝ်းထၢမ်တူၺ်းပီႈၸေး ၵႃႈၼႆႉလူးၵွၼ်ႇ။ ဢိူဝ်ႈ ထၢမ်တူၺ်းလူး။ ဢိူဝ်ႈ ၼွင်ႉၵႄႇ ၵွႆးဝႃႈ ပီႈၸေးဢၼ်မီးဝႆႉၸိူဝ်းၼႆႉၼႆႉ ၸွမ်းၼင်ႇဢၢႆႈၼၼ်ႉ ဢၼ်ၵႂႃႇႁႄႉၼႆႉ မၼ်းလၢတ်ႈၸိူင်ႉႁိုဝ်ၵွႆးၵွႆးၼႆ ႁဝ်းၶႃႈၶႂ်ႈထၢမ်တူၺ်း။ ဢေႈ ၼၢင်းဢဵၼ်ၶႃႈ ၸႂ်ႈႁိုဝ်ၶႃႈ ႁဝ်းၶႃႈၼႆႉ ၵူၼ်းၵႄႇၶႃႈ ပဵၼ်ၵူၼ်းထဝ်ႈၵူၼ်းၵႄႇ ပဵၼ်ၽူႈၵႄႇဝၢၼ်ႈၶႃႈလူး ၶႃႈၼႆႉ ႁဝ်းၶႃႈၼႆႉ မီးတႃႇဝုၼ်ႇၼႂ်းမူႇတိၼ်ၼႂ်းမိုဝ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢဝ်ၼႆႉ မၼ်းၼၢဝ်မႃးႁိုင်ယဝ်ႉၼႆၵေႃႈ ၽႂ်ၵေႃႈဢမ်ႇလႆႈႁူႉႁေ သူၸဝ်ႈယႃႇၵၼ်ၵွႆးၵေႃႈ သမ်ႉၶႅၼ်းၼႆယဝ်ႉၼႆ။ မၼ်းတၢႆၵႂႃႇယဝ်ႉၼႆ ဢေႇၵၼ်ႇတမွင်ႇၵျေႃႇၵႃႇၵႃႉၵေႃႈ သမ်ႉပႆႇမႃးၼႆ။ ငိုၼ်းၼႆႉ မၼ်းဝႃႈႁိုဝ်ဝႆႉ ၶမ်းမၼ်းဝႃႈႁိုဝ်ဝႆႉၼႆၶႃႈဢေႃႈ။ ဢၼ်ၼႆႉတႄႉ မၼ်းဝႃႈၶႃႈတႄႉၶႃႈၼႃႇၼေႃႈ။ မၼ်းဝႃႈ ၼႆဝႃႈ ငိုၼ်းၶမ်းၼႆႉ ႁဝ်းပၼ်သူသဵင်ႈသဵင်ႈယဝ်ႉ၊ တင်းမူတ်းတင်းသဵင်ႈယဝ်ႉ၊ လိူဝ်ႁိူၼ်းဢိၵ်ႇတလၢင်ႇၼႆႉတႄႉ ႁဵတ်းၶၼ် လွင်ႈႁဵတ်းလွင်ႈသၢင်ႈၵေႃႈ ပၼ်သူယဝ်ႉ။ ဢၼ်ပီႈၼၢင်းလူင်သူၼႆႉတႄႉၵေႃႈ ဢသၢၵ်ႈမၼ်းတႄႉ ႁိုဝ်ၵေႃႈ သုတ်းယဝ်ႉ ဢၼ်ၼႆႉ။ ဢမ်ႇသုတ်းမိူဝ်ႈၼႆႉၵေႃႈ သုတ်းမိူဝ်ႈၽုၵ်ႈ၊ ဢမ်ႇသုတ်းပီၼႆႉၵေႃႈ သုတ်းပီမႃး၊ ဢမ်ႇသုတ်းပီမႃး သုတ်းပီၼႃႈ မၼ်းၵေႃႈဝႃႈၼႆလႄႈ။ ပီၼႃႈဢမ်ႇသုတ်း ပီၼႃႈပုၼ်ႉ မၼ်းတေသုတ်းယူႇ ဝႃႈၼႆလႄႈ။ မၼ်းတၢႆမႃးမိူဝ်ႈလႂ်ၵေႃႈ ပဵၼ်သူၵူႈလႅဝ်ႉ ဝႃႈၼႆ။ မိူဝ်ႈလဵဝ်မၼ်းၵေႃႈတၢႆဢေႃႈ၊ ပဵၼ်ပုၼ်ႈၶႃႈၶဝ်လႄႈ ၵူႈႁဵတ်းၼႆၵွႆးၵွႆးၶႃႈဢေႃႈ။ ပုၼ်ႈမၼ်းတႄႉ ဢမ်ႇမီးသင်ဢေႃႈၶႃႈၼႃႈ၊ ၽူဝ်လႆႈဢၢပ်ႈပၼ်ၶႃႈမူတ်းမူတ်းၶႃႈဢေႃႈ။ ၼႆႉပဵၼ်ပုၼ်ႈမၼ်းမူတ်းမူတ်းၶႃႈဝႃႈ ပီႈလွႆ လုင်းလွႆသမႃႇထိ။ ၽူဝ်မၼ်းဢၢပ်ႈပၼ်ဢဵၼ်းၼႆႉ သဵင်ႈသဵင်ႈဢေႃႈၶႃႈဝႃႈၼႆ၊ ၽူဝ်ဢၢပ်ႈပၼ်ဢဵၼ်းၼႆႉ သဵင်ႈသဵင်ႈဢေႃႈၶႃႈဝႃႈၼႆ၊ ၽူဝ်ဢၢပ်ႈမူတ်းဢေႃႈၶႃႈဝႃႈ၊ ၽူဝ်ဢၢပ်ႈပၼ်ၼႆဢေႃႈၶႃႈဝႃႈ၊ ပုၼ်ႈၼၢင်းၼႆႉ မီးဢေႃႈၶႃႈဝႃႈၼႆ၊ ပုၼ်ႈၵေႃႉတၢႆၼႆႉ မီးဢေႃႈၶႃႈဝႃႈၼႆ။ ဢေႃႈ မႂ်းဝႃႈႁိုဝ်ၵေႃႈဢေႈ။ ဢေႃႈ မၼ်း ၶႃႈၸၢင်ႈဝႃႈႁိုဝ်ၶႃႈ။ ၽႂ်ႁဵတ်းပၼ်မႂ်းၵွႆးၵွႆးၵေႃႈ မႂ်းလၢတ်ႈတီႈၵဝ် လုင်းလွႆသမႃႇထိလူး။ ၽူဝ်ၶႃႈဢၢပ်ႈပၼ်ၶႃႈမူတ်းမူတ်းဢေႃႈ၊ ပေႃးဝႃႈမၼ်းတၢႆမိူဝ်ႈလႂ်ၵေႃႈ ဢၢပ်ႈပၼ်ၶႃႈမူတ်းၼႆၼၼ်ႉဢေႃႈ။ ပေႃးတၢၼ်ႇၼၼ်ႉ သူပွင်ပိင်ႇၺႃႇၵၼ် ႁႂ်ႈမၼ်းတၢႆလႄႈ ဢၢပ်ႈပၼ်မႂ်းငိုၼ်းၶမ်းၼႆႁႃႉ။ ယူႇလၢႆဢမ်ႇယႃႇၼႆ ႁဵတ်းၼၼ်ႁႃႉ။ ဝၢင်ႇၶႃႈၼႃႈ ယႃႇမၼ်းတိုၼ်းၶႅၼ်းၶႃႈလူး။ ဢမ်ႇၶႅၼ်းၼႆ သူပၢင်းသလႃႇလၢႆၵေႃႉလႃႇဢေႈ။ ပၢင်းမႃးတႃႇၵေႃႉၶႃႈဢေႃႈ။ လိပ်းၽူႈမူႇလၢႆ တၢႆၽူႈမေႃလဵဝ် ဢမ်ႇၸႂ်ႈႁႃႉ။ သူၼႆႉ ယူႇလူၺ်ႈၵၢၼ်သူင်ႇႁၵ်ႉၵၼ်မႃး ၵျၵ်ႉၸီႉၸႃႉလူင်သူၼႆႉ။ ၵဝ်ၼႆႉ ပဵၼ်ၶိင်းသမႃႇထိဝၢၼ်ႈသူ မႂ်းဢမ်ႇႁူႉႁႃႉ။ ငိုၼ်းငိုၼ်းၶမ်းၶမ်း ၸိူဝ်းၼႆႉ ပဵၼ်ၶွင်ၽႂ်ၵေႃႈ မႂ်းဝႃႈၼႆ မၼ်းဢၢပ်ႈပၼ်မႂ်းၼႆ။ ဢၢႆႈဢေႇၵၼ်ႇတမွင်ႇၸူဝ်ႇၼႆႉ ၶႃႈလႃႇႁေယင်ဢႃႈ မႂ်းဝႃႈ။ ၵူၼ်းဝၢႆးသိၼ်မၼ်းၵေႃႈ ဢမ်ႇလႆႈၸႃႉဝႃႈၼႆမႂ်း။ ဢီႇၼႆႉၼႆႉ ပဵၼ်ၸႃႇတိသထေးၼႆႉ ပဵၼ်ပၢၼ်ဢူႈပၢၼ်မႄႈၶဝ်ပုၼ်ႉမႃး ၵဝ်ႁၼ်မႂ်း။ ပေႃးၵဝ်ၸႂ်လမ်မႃးၼႆ ၵဝ်ယၢမ်ႈၵေႃႈလႆႈ မႂ်းၼႆႉ မႂ်းႁူႉ။ မႂ်းမႃးၼႆႉ ပေႃးလႆႈသင်မႂ်း မႃး မႂ်းလႆႈသိၼ်ၵၼ်တိူဝ်ႉ သိူဝ်ႈၵႂႃႇတူဝ်ႁိုဝ်။ မႂ်းဢေႇၵၼ်ႇတမွင်ႇၸူဝ်ႇ ႁဵတ်းၽူဝ်မႂ်းမႃးၼႆႉ ၶႃႈလႃႇႁေသင်ဢႃႈ။ ဢေႇၵၼ်ႇတမွင်ႇၸူဝ်ႇၼႆႉ ဢဝ်ငိုၼ်းၵႂႃႇပၼ်မႂ်း ငိုၼ်း 5-6 ၸွႆႉ ၶႃႈမႂ်းတေႁဵတ်းလႆႈၼွႆႉပိူၼ်ႈၼႆ မႂ်းဝႃႈ။ မႂ်းသမ်ႉဝႃႈ ႁဵတ်းၼၼ်ႁဵတ်းၼႆၼႆ ဢမ်ႇၶႃႈလႃႇသင်မႂ်း။ ၵဝ်ပဵၼ်ၶိင်းၵေႇဝႃႈသူၼႆႉ ၵဝ်ပဵၼ်ၶိင်းပွတ်ႇသမႃႇထိသူၼႆႉ ၵဝ်ၵိၼ်ပဵၼ်ၼႃႈၽၢၵ်ႇမႂ်း မႂ်းႁူႉ မႂ်းလုမ်ႈလွတ်ႈၵႂၢမ်းၸိူင်ႉၼႆမႂ်း။ ၵဝ်ၼႆႉႁဵတ်းၸွမ်း မၢၼ်ႇတၼ်ႇတြႃးမၼ်း ႁဵတ်းၸွမ်းသၽႃႇဝတြႃးမၼ်း။ ၵဝ်ပဵၼ်လုင်းသမႃႇထိဝၢၼ်ႈၼႆႉ မႂ်းဢမ်ႇႁူႉႁိုဝ်။ မႂ်းမႃးလႆႈမႃးငိုၼ်းလၢႆပျႅတ်ႈ လႆႈမႃးၵႃႈႁိုဝ်။ ၶႃႈလႃႇသင်ၼႆ မႂ်းဝႃႈ ၵူၼ်းႁဵင်ပဵၼ်ယွၵ်ႇၸိူင်ႉမႂ်းၼႆႉ ငိုၼ်းၶမ်းမီးၵႃႈႁိုဝ်ၵေႃႈ ဢၼ်ပၼ်မႂ်း။ ၼၼ်ႉတႄႉ ၶႃႈၸၢင်ႈႁူႉၶႃႈလႃႈ။ သုတ်းတီႈမၼ်းဝႃႈ ပေႃးဝႃႈမၼ်းတၢႆၵႂႃႇၼႆၵေႃႈ ပဵၼ်ပုၼ်ႈသူ၊ တၢႆမိူဝ်ႈလႂ်ၵေႃႈ ပဵၼ်ပုၼ်ႈသူ၊ တူဝ်ၵဝ်ႇမႄႈလူင်တၢႆၵႃႈမႄႈၼွႆႉ မၼ်းဝႃႈၼႆၶႃႈယိူင်ႈ။ ၵဝ်ၶႃႈတေႁူႉၶႃႈလႃႈ။ ပေႃးဝႃႈမၼ်းတၢႆၼႆ ၶႃႈဝႃႈပဵၼ်ၶွင်ၶႃႈသဵင်ႈသဵင်ႈ ၶႃႈၵေႃႈဝႃႈၼႆၶႃႈၼေႃႈ။ သုတ်းတီႈမၼ်းလၢတ်ႈၸိူင်ႉၼႆၶႃႈလူး။ မၼ်းမီးၶဝ်ႈၶၢမ်ႇႁူႉၶႃႈယိူင်း။ ဢၵျွင်းလုၵ်ႈၵႃႈလႂ်မႃးဢဝ်ၼၢင်းၼႆႉၵေႃႈ ၶဝ်ႈၶၢမ်ႇႁူႉၶႃႈယိူင်း။ ဢၵျွင်းဝႃႈ လုၵ်ႈၵႃႈလႂ်မႃးပဵၼ်ၽူဝ်ပဵၼ်ၼၢင်း မႄႈပႃႈတီႈၶၢမ်ႇႁူႉၶႃႈယိူင်း။ ဢၵျွင်းဝႃႈ ၶဝ်ပဵၼ်ၽူဝ်ပဵၼ်မေးၵၼ် ၶၢမ်ႇႁူႉၶႃႈယိူင်း။ ယူႇဝႃႈပဵၼ်ပီႈၸေးမၼ်းၵူၺ်းၵူၺ်းၶႃႈ။ ၶႃႈတေႁူႉၶႃႈ။ မၼ်းႁူႉမၼ်းထၢမ်မိူဝ်ႈလႂ်။ ဢမ်ႇႁူႉၼႆ တေထၢမ်ဢိူဝ်ႈ။ ၵူၼ်းၼႂ်းဝၢၼ်ႈၼႂ်းၼႃးၼႆႉ ၸွင်ႇမီးသူၵႂၢႆးႁႃႉ ၼမ်ႉလၵ်းမႂ်းဝႃႈ။ ၵဝ်ၶႂ်ႈၵိၼ်ၼႆႉၵေႃႈ ဝႃႈဢမ်ႇၸႂ်ႈဝႃႈ။ ႁႅၼ်းဢိူဝ်ႈ တေလႆႈႁႅၼ်းပၼ်မၼ်း ၼမ်ၼမ်ပႃးပႃးလႃးလႃး။ ဢုၵ်ႉၸႃႇပိတ်ႉၸေး ပေႃႈမႄႈပိူၼ်ႈႁဵတ်းဝႆႉလူးၼႆႉ မၢၵ်ႇတႃၶိင်းသထေးထဝ်ႈႁဵတ်းဝႆႉလူး မၢၵ်ႇတႃၼၢႆးသထေးထဝ်ႈႁဵတ်းဝႆႉလူးၼႆႉ ၼၢင်းမႄႈဝႃႈ တီႈၼႆႈၵႆႉၵႃႈႁိုဝ်ၼႆႉ ဢသၢၵ်ႈၵေႃႈ ယင်းတိုၵ်ႉလဵၵ်ႉလူးၼႆႉ တၢင်ႇၵေႃႈယႂ်ႇသင်ၼႆႉ ၸဵမ်ၸႃးတူၺ်းတူၺ်းလူး ဢသၢၵ်ႈ 17 ၼႆႉ ဢဝ်ၽူဝ်လႆႈ 8 ပီၼႆႉ မၼ်းလႆႈ 25 ၵွႆးႁိုဝ်ၼႆႉ လႆႈ 25 မီးလုၵ်ႈ 7 ပီၵွႆးၼႆႉ ၸဵမ်ၸႃးလီလီလူး မႅၼ်ႈ 30 ပၢႆၵွႆးႁိုဝ်ၼႆႉ မႃးတၢႆၼႆႉ သူလႆႈပွင်ပိင်ႇၺႃႇၵၼ် ၶႂ်ႈႁႂ်ႈမၼ်းတၢႆလႄႈ သူႁဵတ်းသုင်ႇၶယႃၼႆႉမႃး သႃႇၶီႇမႃႇဢဝ်မႃးယႃၼႆႉ မဵဝ်းမၼ်းတၢႆ။ ဝႃႈလႄႈ ဝႃႈၼွင်ႉၵႄႇၵႂႃႇယူႇၵၢင်ၸၢၼ်း ႁွင်ႉပီႈပႃႈႁွင်ႇၼွင်ႉပႃႈၸၢၼ်းမႃးလႄႈ သူတေမၼ်းတၢႆယဝ်ႉၼႃႇ တေႁိုဝ်လႃႇၼႆၵေႃႈ တႃႉၵေႃႈလႄႈ သွင်ၸၼ်ႉ ထွမ်ႇထွမ်ႇဢိူၺ်း ပေႃႈႁွင်ႇပႃႈၸၢၼ်း ဝၼ်းတူဝ်းဝၼ်းဢွၵ်ႇ ၼမ်ႉယႃႈဝႃႈတီႈၼႆႉ မီးယဝ်ႉ သဵင်ႈၵၢမ်ႇသုတ်းမုၼ်ယဝ်ႉ ဢွၼ်ၵၼ်မႃး ၵူႈၶုၼ်ၵူႈၼၢႆး ၵမ်းၶႃႈလႃႈ မႃးၸွႆႈဝဵင်းၸၢႆးၶႃႈ ပိုတ်ႇ လူင်းမိူဝ်းၵူၼ်းၵေႃႈဝႃႈမႆႈ သတိ လူင်းၼႆဢႃႈ ဢလေႃး ၶမ်ႈၽွင်ႈသမိူဝ်ႁႆႈဝႃႈႁႄႉ ဢလေႃး ပႄႉလီသေလၢႆ ၼွႆႉႁႄႉယင်းတၢႆယၢၼ်ဝႆႉ တၢႆယၢၼ်ပဵၼ်လုၵ်ႈသွင်ၸၢႆး ၵေႃႈ တၢႆယၢၼ်ဝႆႉၼေႃႈ တၢႆယၢၼ်ပဵၼ်လုၵ်ႈသႅင်ၸၢႆးသွင်ၼေႃႈ ၼေႃႈ တၢင်းတိုၵ်ႉၵၼ်ၼုမ်ႇလႄႈ တၢႆယၢၼ်လုၵ်ႈလႃႇႁေႃသွင်ပႅင်း ဢေႃႈ မရၼၼိၵ်ႉၸၵ်ႉ ဢမ်ႇပျေႃႇတၢင်းယၢၼ်ယဝ်ႉ ယိူဝ်ႈတၢႆသေမိူင်းၵွၼ်း ၵႅၼ်ႇတွၵ်ႇၽၢၼ်တေႃႇ လေႃႇယဝ်ႉ ပဵၼ်ၼႆၼေႃႈ သွင်တႃပေႃးလႆႈၸဵမ်ယၢမ်း မီးငိုၼ်းဝႃႈၶမ်း မီးငိုၼ်းဝႃႈ မီးငိုၼ်းသေလၢႆလၢႆ မီးၶမ်းဝႃႈၶမ်းသေလၢႆလၢႆ တၢင်းတၢႆၼႆႉ ဢမ်ႇၸၢင်ႈတွင်းပၢၼ်ၵူႈလႆႈ ၶႃႈသၵ်းၽဝ်ႇဝႃႈ ဢၵျွင်းဝႃႈ တၢင်းတၢႆၼႆႉ ဢမ်ႇဝႆႉၵေႃႉၼႆႉၵေႃႉၼႃႈ လုၵ်ႈပိူၼ်ႈလဵင်ႉယူႇ ဢမ်ႇဢဝ်တၢႆမႃးဝႃႈ လုၵ်ႈၵေႃႈပိူၼ်ႈၼႃႇ ပႆႇယႂ်ႇပႆႇဢဝ်တၢႆမႃးဝႃႈ ဢၵျွင်းဝႃႈ ၼိၵ်ႉၸမရၼၼႆႉ မႃးမိူဝ်ႈလႂ်ၵေႃႈ ဢမ်ႇလွတ်ႈလႆႈၵၢင်ပူၼ်ႉသဵင်ႈတီႈလႂ်ဢမ်ႇၵဝ်ႇ ႁၢင်ႈပိူၼ်ႈႁၢင်ႈႁဝ်း တဵၼ်းဢဝ်လၢႆၽဝ်ႇ ႁဵတ်းၸိူင်ႉၵေႃႈၸၢင်ႈ ၶိူဝ်းလွင်ႈတၢႆၼႆႉ ၸၢင်ႈယၢၼ်လွႆး တွႆႇဢွင်ႇပႃႇၶိင်း ယိင်းလႄႈလွႆးၸႂ် လုၵ်ႈဢွၼ်ႇလဵၵ်ႉလဵၵ်ႉႁဵတ်းလႄႈ ၸိုင်ၼႆႉ သူသမ်ႉတၢႆဝႆႉလႃႈၸႂ် ဢေႃႈ လူဝ်ႇၸႂ် လုၵ်ႈၸၢႆးလၢၼ်ၸၢႆး တီႈလႂ်ပႃး ပေႃးၶဝ်ႁဵတ်းၵွမ်ႇၶမ်း လူင်လီငဝ်းငမ်း တီႈလဵဝ်ၵၼ် လူဝ်ႇ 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 ဢူဝ်း ပွႆးၼႆႉ မၼ်းၵိုၼ်းမႃးၵိုၼ်းၼႃႇ ဢေႃႈ ႁမ်ႉပၼ်မၼ်းၼႆႉ ဢမ်ႇၸၢင်ႈဝႃႈ ၶီႈသမႃႇထိ မူႇလႃႇ ၶီႈၵႅင်ႇမၼ်းတႄႉ တၼ်းႁဵတ်းၸိူင်ႉ ႁဵတ်းၸိူင်ႉ ၶီႈသမႃႇထိ လၢၼ်ႉလၢၼ်ႉၼႃႇ မႃးသီႇႁွင်ႇၸႃႉၼႃႇလူး ၶီႈသမႃႇထိ ႁွင်ႇၸႂ်လီ တေဝႃႈၼႃႇလူး ၶီႈသမႃႇထိၼႆႉ မိူဝ်ႈၵျူဝ်းၵျၢပ်ႈႁဵတ်း ဢူဝ်း ပွႆးမႃးသၢၵ်ႈ ၵိုၼ်းမႃးၵိုၼ်း မႃးၼင်ႈၸႅမ်ႇ ၼင်ႈၼႅပ်ႈ ၼင်ႈၸႅမ်ႇ ယၢမ်းၶႃႈမီးလုၵ်ႈတႄႉ မုၵ်ႉဢွၵ်ႇၼႂ်းလုၵ်ႈ ဢွၵ်ႇႁႂ်ႈပွၵ်ႈ ၶႂ်ႈၵိၼ်ဢဝ်ၵႂႃႇၵိၼ်ၼႆႉ ၶႂ်ႈၼွၼ်းမႃးၼွၼ်းၼႆႉ တီႈႁွင်ႈၶႃႈၼႆႉ ဢမ်ႇတၵ်ႉသိင်ႇ ၶိင်းၵေႇဝႃႈ မီးယၢင်ႇတဝ်ႈ မီးယၢင်ႇမႃးႁၢင်ႈႁႅၼ်း ၶိင်းၵေႇၸႃႉၼႃႇလူး 7 ဝၼ်းယဝ်ႉ ပိူၼ်ႈဢဝ်ၵွမ်ႇၶမ်းလူင်း လူင်းငိုၼ်းၵႂႃႇ ပေႃးၼႆၵေႃႈ ၶႃႈပီႈၼွင်ႉၵႂႃႇလဵၼ်ႈၵၼ်တၢင်းလၢင်းၵမ်းၼႆႉ ဢၢင်ႈၵႂႃႇၸွမ်းပိူၼ်ႈၼႃႇ တီႈပိူၼ်ႈ ဢၢင်ႈၵႂႃႇၸွမ်းပိူၼ်ႈ ၸၵ်းဢဝ်မၢၵ်ႇႁွၼ်ႇ ၶႃလမ်ၽိတ်းၽိတ်း ဢွၵ်ႇမႃးတိုဝ်းၵမ်းၼႆႉၼႃႇ ၵႂႃႇယဝ်ႉ ၽႂ်ဝႃႈၵေႃႈဢမ်ႇၶျေႃႉ ဢၢင်ႈၵႂႃႇလႆႈမႆႈ ၶီႈသမႃႇထိ ၵမူၼ်ႉၵႂႃႇ ယႃႇၵႂႃႇၸၢႆးဢိူၺ်း ယႃႇၵႂႃႇၸၢႆးဢိူၺ်း ယႃႇၵႂႃႇပႃႈဝႃႈ ယႃႇၵႂႃႇပီႈဝႃႈ ယႃႇၵႂႃႇၼွင်ႉဝႃႈ ပိူၼ်ႈဢဝ်မႄႈသူၵႂႃႇၽင်ပႅတ်ႈဢိူဝ်ႈ ၸၢႆးၵေႃႈယႃႇၵႂႃႇ ၸၢႆးၵေႃႈယႃႇၵႂႃႇ လုၵ်ႈၵေႃႈယႃႇၵႂႃႇ ဝႃႈၵႂႃႇ ဢိူဝ်ႈ ပႃႈဢိူၺ်း ပီႈၼၢင်းဢိူၺ်း ၵႂႃႇယိူၼ်းလႆႈပဵၼ် ၵႂႃႇပဵၼ်မႄႈလူး တေၵႂႃႇၸွမ်းမႄႈ ဢိူဝ်ႈ ၼႆ ၶွင်ႁႂ်ႈဢဝ်ၵႂႃႇၵႂႃႇ ၶီႈသမႃႇထိၼႆႉၼႃႇဝႃႈ။ ႁိူၺ်း လၢၼ် ႁိူၺ်း လၢၼ် ဢေႃႈ မိူဝ်းယူႇတလၢင်ႇလႄႈ မိူဝ်းယူႇတလၢင်ႇလႄႈ လူးဝႃႈ ယႃႇပေၵႂႃႇ ဢိူဝ်ႈ ယႃႇပေၵႂႃႇ ယႃႇပေၵႂႃႇ မၼ်းတၢႆယဝ်ႉ ဢမ်ႇၸၢင်ႈႁဵတ်းႁိုဝ် လူးဝႃႈ တႃႇလႄႈ လၢၼ်ၶဝ် လၢႆလၢၼ်ၶဝ် မိူဝ်းယူႇတလၢင်ႇလႄႈ ပေႃႈ မိူဝ်းယူႇတလၢင်ႇလႄႈ ပေႃႈ လူးဝႃႈ ၵႂႃႇ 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 ယႃႇပေဝႃႈ ယႃႇၵႂႃႇၼႆၵေႃႈ ၶႃႈပီႈၼွင်ႉၵေႃႈ ၶိုၼ်းတွပ်ႇဢဝ်မူႇလႃႈ မၼ်းၶႃႈၶိုၼ်းလႅၼ်ၶဝ်ႈၵိူၼ်ႇမႃး တီႈပိူၼ်ႈၵမ်းၼႆႉ ၶဝ်ႈၵိူၼ်ႇမႃးယူႇတလၢင်ႇ မႆႈလွမ် တူၺ်းပိူၼ်ႈႁၢမ်ဢဝ်ၵႂႃႇ ၽွင်ႇၸၢင်ႇၸၵ်းၸႃႇ ၸွမ်းယင်းမၼ်းပိဝ်ၵႂႃႇဝႃႈ ဢူဝ်း ၶႃႈၵွတ်ႇသဝ်းႁႆႈထူၼ်ႈၼႃႇ ၵမ်းၼႆႉတႄႉ ပိူၼ်ႈၵေႃႈ ပေႃးႁႂ်ႈၸွမ်းၶႃတႄႉၶႃႈ မႄႈဢိူၺ်း ႁၼ်မိူဝ်ႈဢဝ်ပႆလႄႈ ယၢမ်းမႃးၼႆႉ တွင်ႈတေႁၼ်မိူဝ်ႈၶိုၼ်းမႃး မႄႈလႃႇပႃးတၢႆၵႂႃႇ တူၵ်းၵႃႈတႃႇပီႈၼွင်ႉတၢင်းဝၢၼ်ႈ လႅၼ်ႈသူႇၸႃႇပႆၸွမ်း ပိူၼ်ႈတေဢဝ်မႄႈဢွၵ်ႇၽႃးၵုင်ႇၵႃႈလၢႆ ထႃႇၽၢင်ၶဝ်ႈမူၵ်းလိၼ်ယဝ်ႉ။ ၵမ်းမႃးၼႆႉ ပဵၼ်ဢၼ်တၼ်းၸႂ်မိူင်းၵွၼ်း ၵႅၼ်ႇဢိၼ်းၶိင်ႇၶႃႈဢေႃႈ။ မႄႈဢိူၺ်း မႄႈဢိူၺ်း ၶႃႈၼႃႇၸႂ်သွင်ပႅင်း ပႄႉယိၼ်းၶိၼ်မဝ်ပျေႃႇ မႄႈၼေႃႈ မႄႈၼေႃႈ။ ယၢပ်ႇၼႃႇပူၼ်ႉသဵင်ႈတီႈမဝ်ၵျေႃႇသွင်ၸၢႆး မႄႈၵႃႈၵေႃႈဢမ်ႇႁၼ်မိူဝ်ႈတဝ်ႈ ၶိုၼ်းပေႃးႁၼ်မႃးယဝ်ႉ လွမ်မႃးတူၺ်းၵျွင်းမႅင်း ၸၵ်းၸႃႇမႄႈၵဝ်ပိဝ်လီဝွၼ်း ဝွၼ်းလူမ်းၶႂၼ်ၵၢင်ႁၢဝ်လႄႈ ပလၢဝ်ႇဢႃႇသဵၼ်ႇ လူမ်းလင်ဝတ်ႉဝတ်ႉ လူမ်းဝႆဝွၼ်းဝတ်ႉ ၵႅၼ်ႇၶျႃႉလွႆးလႄႈ ပိဝ်ဝွၼ်းဝွၼ်း ပိဝ်ယူႇဝႅၼ်ႉဝႅၼ်ႉ တီႈဝႃႈလႅၼ်ႈၵၢၼ်ၼႆႉၵေႃႈ လူင်းသမႃႇထိပၼ်ၽႆး မႄႈဢိူၺ်းၸဝ်ႈ မႄႈဢိူၺ်း မႄႈ သင်မီးလူင်းသမႃႇထိ တေႁၢမ်ႈၵူဝ်ၽႂ် ႁၢမ်ႈၵူဝ်ၽႂ် လူင်းသမႃႇထိ တေႁႃၵူဝ် မႄႈဢိူၺ်း ႁၢမ်ႈႁတ်းၵၢမ်ႇ မႄႈဢိူၺ်း မႄႈ ဝႃႈၼႆႁႆႈ ၵွၼ်ႇသႂ်ႁႆႈထူၼ်ႈဢဝ်ၼႆၼႃႇ။ ပိူၼ်ႈၵေႃႈ ဢွၵ်ႇၽၢင်ႁႅၼ်း ၵူဝ်ႇၸႃႇပၢင်သွမ်းယဝ်ႉ ၸွတ်ႇတူႈလီငၢမ်းၼႆၵေႃႈ ၵမ်းၼၼ်ႉ ၸၢင်ႈႁိုဝ် တုၵ်ႉၶၸႃႇရိယ တုၵ်ႉၶတႃႇ လွင်ႈလွင်ႈ ၽြႃးပဵၼ်ၸဝ်ႈ ယူႇၵႃႈၼႂ်းႁိူၼ်းၼႂ်းယေးလႄႈ မွင်းပေႃႈၽႃႉ မွင်းပေႃႈၶႃႈမႃးယဝ်ႉ။ ၵမ်းၼႆႉ မွင်းဝႃႈ မွင်းၵႄႈမႄႈ မွင်း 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 ယဝ်ႉ ၶိင်းၵႂႃႇၵူႈလႆႈ ၵႂႃႇလႆႈၶူပ်ႇပၢႆ ၵမ်းၼႆႉ သမ်ႉ မၼ်းသမ်ႉၵူဝ်ၵႂႃႇဢုပ်ႇမႄႈယိင်းဝႆႉ မၼ်းသမ်ႉၵႃႈ ပွင်ထုၵ်ႇၸႂ်မၼ်းသမ်ႉပၼ်ဝူဝ်း မၢင်ပွၵ်ႈၵႂႃႇၵူတ်ႉမႄႈပိူၼ်ႈ ဢမ်ႇမႂ်ဝူဝ်းတၢင်ႇႁေ မၢင်ဝူဝ်း 500 ဢမ်ႇၵိုတ်းသင် ၵိုတ်းမႃးဝူဝ်းၶေႃးတူဝ်ဝႃႈ။ သင်ဝႃႈၶႃဢမ်ႇႁၵ်းၵေႃႈ ပိူၼ်ႈဢဝ်ယဝ်ႉ ၶႃဢမ်ႇႁၵ်း လၵ်ႉလႄႈ လၵ်ႉလႄႈလူင်းမႃးၶႃႈဝႆႉ။ ၵေႃႈတင်းဝူဝ်းလၢႆးဢၼ်မႃးယဝ်ႉ ၶွႆႈတင်းႁိင်ႇပၢင်ႇ ၶွႆႈတင်းႁိင်ႇပၢင်ႇ ၶွႆႈတင်းႁိင်ႇပၢင်ႇဝၢင်းဢွၼ်ႇႁိင်ႇၵေႃႈ သေႁိင်ႇၵွင်ႈသၢၼ်းၼၼ်ႉၵေႃႈ ႁူဝ်လူင်းမႃး တွင်းတွင်းၵွတ်ႇ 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 လူင်းမႃး လူင်းမႃး မႃးႁေး တပဵင်းၵေႃႈ ပၢၼ်တၢင်းမၼ်းမူတ်းယဝ်ႉဢႃႈ သုမ်းသဵင်ဢဝ်လူး တွင်းတွင်းၵွတ်ႇ တွင်းတွင်းၵွတ်ႇ ဢွၵ်ႇမႃးလႄႈ ဢဝ်မႃးထၢမ်ဝႃႈ မၼ်းၶႃႈၶေႇမၼ်းၵေႃႈ ဢီႈငူင်ႈ ဢီႈငၢဝ်းမႃး ၶီႈဝေႃး လွင်ႈတူၺ်း ၵူၼ်းဝၢၼ်ႈဝၢၼ်ႈတဝ်ႈ။ ပေႃးမႃး မႃး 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 ၵေႃႈ မႄႈပိူၼ်ႈလၢတ်ႈၵႂႃႇ ႁိူဝ်ႉ မႃးၶႃႈ ဢေႃႈ မႃးၶႃႈဢေႃႈ။ တေႃႈယိၼ်းၶၢဝ်ႇၶႃႈႁိုဝ်။ ယိၼ်းၶႃႈ။ ပီႈၼၢင်းမႄႈဝႃႈ တီႈၼႆႈတၢႆၵႂႃႇႁိုင်ယဝ်ႉၶႃႈလူး။ ဢေႃႈ ၼေႃႈ တၢႆမူတ်းယဝ်ႉၶႃႈ။ ၼၢင်းသႅမ်လႅမ်ၼႆႉ မီးယူႇၶႃႈ။ ဢေႃႈ ၸဝ်ႈပဵၼ်ယၢင်ႇ ငဝ်းတၢႆပၢႆၵိုတ်းယူႇၼၼ်ႉၼႃႇ။ လွႆးလွႆး မႃး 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 ၵမ်းၼႆႉ ပတ်ႉတူင်ႇမႆႉဢေႃႈ။ ပိူၼ်ႈႁွင်ႉမွၵ်ႇၶႅင်ႇ ဢမ်ႇၽၼ်ၶျႃႉပၼ်ၼၢင်းၶႃႈ၊ ဢမ်ႇၽၼ်ပိူင်ဢၼ်တၢၵ်ႇဢၼ်ၶႃႈ။ ဢေႃႈ ဢမ်ႇပိူင်ဢၼ်ၶႃႈ။ ၵွႆးၵႃႈ ၵႃႈဢမ်ႇမျၢတ်ႈလႆႈၶႃႈဢေႃႈ။ ဝူဝ်းႁိုဝ်ၼႆႉ ဢဝ်ၶိုၼ်းမႃးၶႃႈလႃႈ ဝူဝ်းၸိူဝ်းၼၼ်ႉ။ ဢမ်ႇၸႂ်ႈၶႃႈ၊ ၵႂႃႇပၼ်ပိူၼ်ႈလဵင်ႉၽၢၵ်ႇၶႃႈလႄႈ ၶဝ်ၸဝ်ႈထိုင်ႁိူၼ်းၼႃႇ လႆႈမႃးၵွႆးၶႃႈ။ ၸိူဝ်းလႆႈဝူဝ်းယွမ်ဢဝ်ၶိုၼ်းမႃးၶႃႈလႃႈ၊ မၼ်းမၵ်ႉယိူဝ်ႈမိူင်းပိူၼ်ႈၼႆႉ ဢဝ်မႃးဝႆႉၶႃႈၼႆတႄႉ။ ပီႈၼၢင်းမႄႈဝႃႈ တီႈဢိူၺ်းၶႃႈ တၢႆယဝ်ႉၶႃႈလူး။ ဢေႃႈ ၸဝ်ႈဝႃႈၼေႃႈ ၵူၼ်းႁဝ်းယူႇလႄႈ တင်းတၢႆၵူႈၵေႃႉၶႃႈယဝ်ႉ။ ၼၢင်းၸႅမ်ႇယၢမ်းၼႆႉ မီးယူႇယဝ်ႉ။ ဢူဝ်း ၼၢင်းၸႅမ်ႇယၢမ်းၼႆႉ တင်းပီႈၽဵဝ်ႈလႃႈ။ ၵေႃႉၵေႃႈပေႃး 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 ၵေႃႉသွင်ၵေႃႉ သုၵ်ႉသၵ်ႉၼႃႇႁႃႉ။ ပဵၼ်ၼိုင်ႈႁၵ်ႉတင်းလၢႆ။ မႃး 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 ၽႅဝ်ႁိူၼ်းမႂ်ႇ သိုဝ်ႉႁေႃႇဝူဝ်း ဢၼ်ၶဝ်ႈတၢင်းဢဝ် တွင်းတွင်းၵွတ်ႇ တွင်းတွင်းၵွတ်ႇ ၶဝ်ႈတၢင်း။ ႁိူဝ်ႉ ၵမ်းၼႆႉဢႃႈ လုၵ်ႈၸၢႆးဢွၼ်ႇၼႆႉ မီးယူႇတလၢင်း ၼၼ်ႉမႃးၼေႃႈ မႃး ၸိင်ႇတွင်း ၸိင်ႇတွင်းၵႂႃႇ ၵမ်းၼႆႉ ဢူႈႁွင်ႉ ဢူႈႁွင်ႉ ဢူႈသူမႃးၼႆၸၢႆး ဢူႈသူမႃးၼႆၸၢႆး ဢူႈဝူဝ်းလၢႆးသူၼႆႉ ႁူဝ်ၶဝ်ၶွၵ်ႈၵၼ်ၼၼ်ႉၼႆႉ။ ဢေႃႈ ဢူႈႁွင်ႉမႃးတႄႉ ပဵၼ်ဢူႈႁွင်ႉတႄႉၼေႃႈ ၵႃႈၼႆႉ ဢူႈဢဝ်မႃး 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 ဢလွႆႇသင်ၼႃႇ။ ပေႃးၵုမ်ႇပႃႇယၢတ်ႇ လုၵ်ႈၵေႃႈဢမ်ႇၸႂ်ႈယူႇၼႆႉ ဢမ်ႇၸႂ်ႈလုၵ်ႈၵေႃႈယူႇၼႆႉ လွင်ႈတူၺ်းသိူဝ်ႈၼုၵ်ႉ မေႃႁူဝ်ၶူဝ်း ပေႃးၼုၵ်ႉၵူႇမႄႈၼၼ်ႉ ၸႂ်ႈလုၵ်ႈၵေႃႈယူႇ။ ၸႂ်ႈဢေႃႈ ၸႂ်ႈဢေႃႈ ၸႂ်ႈပဵၼ်လုၵ်ႈ ဢဝ်ႁဝ်းၼၼ်ႉ တွင်းႁႃႉ ၵႂႃႇပီပီပၢႆၵွႆးဢႃႈ။ ပေႃးၸႂ်ႈၶိုၼ်ႈမိူဝ်းလႃႈ မီးတၢင်းၼႆႉ လုၵ်ႈသထေး ပႆႇလဵၼ်ႈတၢင်း ၶိုၼ်ႈမိူဝ်းဢေႃႈ။ ဢဝ်ၶိုၼ်ႈမိူဝ်းၼင်ႈဢေႃႈ။ မီးၼွႆႉႁႆႈၵေႃႈ ပႆႇၼႃႇၼေႃႈ။ မီးၼွႆႉၼၼ်ႉႁႆႈဢေႃႈ။ ႁူႉတၢင်းၵႂႃႇ ႁူႉတၢင်းမႃး ၵႂႃႇႁဵတ်းလႆႈ ၵႂႃႇႁဵတ်းလီ ၵႂႃႇပဵၼ်ပီလႆႈ ဝူၼ်ႉလၢႆၶေႃႈၼႃႇ ၵႂႃႇတူၺ်းလဵဝ် ႁိ။ လွင်ႈတူၺ်း ပီႈၼၢင်းလူင်ႁဝ်းၵေႃႈ ဢမ်ႇယူႇလီ ၽီမႃးဢဝ်ၵႂႃႇ ပူႇၵႄႇၶဝ် သမႃႇထိၵေႃႈ မႃးလၢဝ် ႁိ။ ဢူၺ်း ပဵၼ်ၵူၼ်းၼႃႇ ပဵၼ်ၺႃးၸွတ်ႇ ပဵၼ်ၺႃးၸေး မႃးပဵၼ်မေးပိူၼ်ႈၵေႃႈ ဢမ်ႇလွတ်ႈၵွင်ႈလွတ်ႈလႃႈ။ ၽႂ်ဢႃႈ ဢေႈ ၼႆႉ သူႁဵတ်းသင်၊ သူႁဵတ်းသင်ၼႆၸႂ်ဢႃႈ၊ ႁႃႉ သူႁဵတ်းသင်၊ သူႁဵတ်းသင်ဢႆႈၼႆႉ။ ႁဝ်းသေလၢႆ ပီႈၼၢင်းလူင်ႁဝ်း ၶဝ်ႈၵေႃႈဢမ်ႇၶႂ်ႈၵိၼ် ၼမ်ႉၵေႃႈဢမ်ႇၶႂ်ႈၵိၼ် သေလၢႆ ပီႈၼၢင်းလူင်ႁဝ်း။ ဢူဝ်ႈ ပီႈၼၢင်းလူင်ႁဝ်း မၼ်းၶိုၼ်ႈမႃး။ ၵႆႉယဝ်ႉၵႃႈသူ ၵႆႉယဝ်ႉၵႃႈသူ။ ဢၼ်ပီႈၼၢင်းလူင်တႄႉ ၵႆႉယဝ်ႉၵႃႈသူ ပိူၼ်ႈတၢႆၵႂၢမ်းယမ်ႉၶဝ်ႈႁူ ပေႃးသူယူႇလႆႈၵိၼ်ဝၢၼ်ၵေႃႈ ပီႈပေႃးၵႂႃႇ ပီႈပေႃးယဝ်ႉ။ သူပဵၼ်သေလၢႆႁႃႉသူ တေႃႇတမ်ႇသေလၢႆ ႁဝ်းယမ်ႉမွၵ်ႇမေႃတေႃႇတမ်ႇႁႆႈ။ ပေႃးဢမ်ႇႁႆႈၵေႃႈ သူပွင်ႇႁဝ်း။ ဝႃႈသူပွင်ႇႁဝ်းၼႆ လႄႈဝႃႈႁဝ်းႁႆႈ မၼ်းတၢႆၵေႃႈ သေလၢႆပူင်ၸႂ်ဝႆႉ သူၶႂ်ႈႁူႉ။ ဢေႃႈ ယႃႇပေႁႆႈ ယႃႇပေႁႆႈ ပေႁႆႈ ပေႁႆႈ။ ႁဝ်းဢမ်ႇပွင်ႇသူ ဢမ်ႇႁႆႈ ဢမ်ႇပွင်ႇသူ။ တႃႇသူယႃႇပေႁႆႈ ႁဝ်းဢမ်ႇပွင်ႇ။ ပေႃးသူႁႆႈၼႆ ႁဝ်းပွင်ႇ။ ၵေႃႉပီႈမီးယူႇ ၵေႃႉပီႈတၢႆၵေႃႈ ၼွင်ႉမီးယူႇလင်ဢႃႈ။ ပီႈၼၢင်းလူင်တၢႆၵေႃႈ ၼွင်ႉမေးၼွႆႉၼၢင်းမီးယူႇ။ ဢမ်ႇမႆႈၸႂ် ဢမ်ႇမႆႈၸႂ်ပီႈဝႃႈ။ ႁိုဝ် လုၵ်ႈၸၢႆးမႃးၼင်ႈတၢင်းၼႆႉၵေႃႈ မႃးၼင်ႈတၢင်းၼႆႉၵေႃႈ ၵမ်းၼႆႉ။ လႅင်မႃးဢေႃႈ။ လႅင်မႃးဢေႃႈ။ လုၵ်ႈၶၢင်ၵႂႃႇ တုၵ်း ဢၢႆႈတႃလုၵ်ႈ လဵၼ်ႈတလၢင်း တၵ်း ဢၢႆႈၼႃႈၽၢၵ်ႇ ႁႂ်ႈၵေႃႉၵႂၢႆးတလၢင်းႁႂ်ႈထိုင် တုၵ်း ဢၢႆႈႁူဝ် ဢၢႆႈတႃလုၵ်ႈ ဢဵၼ်ၵလၢင်းႁႂ်ႈလႃႈ ဝႃႈ မဵၼ်ၽုၼ်မုၵ်ႉၼႃႇ ၶိုၼ်းၼႆႉ မဵၼ်ဝူဝ်းမဵၼ်ၵႂၢႆး တွၼ်ႈၸၢႆးၼႆႉ မဵၼ်ၼႃႇ ၵႂႃႇလဵၼ်ႈတလၢင်း ၵႂႃႇ ႁႃးၵႂႃႇလဵၼ်ႈတလၢင်းႁႃႉ ဢူဝ်ႈ။ လဵၼ်ႈဢိူဝ်ႈ လဵၼ်ႈဢိူဝ်ႈ။ မႄႈႁႃးတၢႆသေလၢႆၸႃႉ ဢူဝ်ႈ။ ၶိုၼ်းၵႂႃႇၸွမ်းမႄႈလႃႈ သေလၢႆၵေႃႈ ၵႂႃႇၸွမ်းမႄႈလူး သေလၢႆၵေႃႈ။ ဢေႃႈ။ ၵႂႃႇလဵၼ်ႈတလၢင်းလႄႈ ၵႂႃႇၸွမ်းမႄႈသူၵေႃႈ။ ၵႂႃႇလဵၼ်ႈတလၢင်းယဝ်ႉၼႃႇ ပေႃႈၼေႃႈ။ ၵႂႃႇ။ သူၵႂႃႇၽႅဝ်ၵႂႃႇလႂ်မႃး ၵွႆးၵွႆးလႃႈ ၼႆသူၼႆႉ။ ႁိုမ်။ သူၽႅဝ်လႂ်မႃး ၵွႆးၵွႆးလႃႈ။ ဢေႃႈ ၵႂႃႇၵႃႈမိူင်းၵလိၼ်ႇၵလဵတ်ႈ။ ပေႃးသူၶိုၼ်းဢဝ်မႃး ဝူဝ်းလၢႆးဢၼ်တူဝ်ၵွႆးလႃႈ။ ႁဝ်းၽၢၵ်ႇပိူၼ်ႈဝႆႉလူး ဝၢႆးၼႆႉ ၶိုၼ်းဢဝ်ၶႆႈၵၢင်။ ဝူဝ်းလၢႆးဢဝ်မႃးယဝ်ႉလႃႈ။ ယွမ်ၼမ် မၼ်းမၵ်းယိူဝ်ႈပိူၼ်ႈ ႁႂ်ႈၶိုၼ်းဢဝ်မႃးလဵင်ႉဢၼ်ၼၼ်ႉ။ ဢေႃႈ။ ဢိူဝ်ႈလႃႈ ဢၼ်တၢႆၵႂႃႇသဵင်ႈၵႂႃႇလႃႈ။ ဢူဝ်း သဵင်ႈၼမ်ၽႅဝ်လႃႈ သူၵေႃႈ သူတီႈဝႃႈ ပူႇၵႄႇၶဝ်ၵေႃႈမႃးႁိုဝ် လူင်းသမႃႇထိၶဝ်ၵေႃႈမႃးႁိုဝ် မၼ်းၼႃႇပၼ်ႁဝ်း။ သမ်ႉပေႃးလီယႃလီၵၢၵ်ႇပိူၼ်ႈ သူၶႂ်ႈႁူႉ။ ဝႃႈၵႃႈပဵၼ်ၼႃႇ သူဝႃႈ မိူဝ်ႈမႃးၼႆႉ မိူဝ်ႈလႆႈသိုပ်ႇၸၼ်ၼိူဝ်ႉၶိူဝ်း ၵႂႃႇတူဝ်မႃးၵႂႃႇႁိုဝ်ဝႃႈ မိူဝ်ႈမႃး မိူဝ်ႈလႆႈ ဢၼ်မိူဝ်ႈလႆႈမႃးၼႆႉ မိူဝ်ႈလႆႈမႃးၼူမ်းၵႅၼ်ႇၵႂႃႇႁိုဝ်ဝႃႈ ၸိူင်ႉၼႆၸိူင်ႉၼႆဝႃႈ ၵႃႈပဵၼ် ဝႃႈႁဝ်း ပူႇသမႃႇထိၼႆႉ ဝႃႈၼႆ ၸႂ်ႈဝႃႈ ႁဝ်းမီးၸဝ်ႈမီးၽူဝ် သူဢမ်ႇယူႇႁိူၼ်းလူင်သူ သူမႃးဝူၼ်ႉတူၺ်းၼႆႉ ဢၼ်ပီႈၼၢင်းလူင်တၢႆတႄႉ ဢမ်ႇပေႃးၽိတ်းၸႂ်ၵၼ်ႁိုဝ် လွၼ်ႉပူႇသမႃႇထိဝႃႈႁဝ်း ၽိတ်းၸႂ်ဝႃႈ ၽိတ်းၸႂ်သူၶႃႈႁိုဝ်။ ၸင်ႇဝႃႈ သူၵေႃႈ ဢၼ်တၢႆၵေႃႈတၢႆ ၽင်ၼႆယဝ်ႉၼႃႇ၊ ဢၼ်ပိူၼ်ႈဝႃႈၵေႃႈဝႃႈ ႁႂ်ႈဢဝ်ပႅတ်ႈယဝ်ႉၵႂႃႇ၊ ပႅတ်ႈဢဝ်ၸွမ်းၵၼ်တင်းၵူၼ်းတၢႆယဝ်ႉၼႃႇ၊ ပိူၼ်ႈဝႃႈၼၼ်ၵေႃႈ လုၵ်ႈယိင်းႁဝ်းၼႆႉၵေႃႈ လႆႈၼႆႉ သူမိူဝ်းႁိူၼ်းပူႇႁိူၼ်းၼၢႆးဢႃႈ၊ ၼွၼ်းဢိူဝ်ႈ သူၶႃႈႁိုဝ်၊ ဢေႈ ၼႆႉၼွၼ်းၼႃႇၵႂႃႇ ဝႃႈၶၢဝ်းၼႆႉ ဝႃႈၵၢင်ဝၼ်းႁၢပ်ႇတဵင်ႈမႃးၼႆ ၼွၼ်းဢိူဝ်ႈ ဢေႈ ၼႆႉ။ ဝႆႉလုၵ်ႈဢႃႈ ဝႆႉလုၵ်ႈၼႃႈ။ ႁဝ်းတႃႇၸႂ်ထိုင်ဢၼ်ၼႆႉဢႃႈ လွၼ်ႉဝႆႉလုၵ်ႈလႄႈ။ ပေႃးသူၸႂ်ထိုင်ၵေႃႈ မိူဝ်းၶူၼ်ႉမႃးၼွႆႉ။ မိူဝ်းၶူၼ်ႉမႃးၼႄႈ လုၵ်ႈယိင်းႁဝ်းဢႃႈ။ ဝတ်ႉလုၵ်ႈမိူဝ်း။ လုၵ်ႈယိင်းဢိူၺ်း လုၵ်ႈယိင်းဢိူၺ်း မႄႈ လုၵ်ႈယိင်းဢိူၺ်း လုၵ်ႈလႂ်လုၵ်ႈမႄႈဢိူၺ်း။ လုၵ်ႈယိင်းမႄႈ။ ဢူႈမႃးလူး ဢူႈမႃးလူး။ ဢူႈမႃး မႃးဢိူၺ်း။ လုၵ်ႈႁၢင်ႈၶိူင်ႈလႄႈမႄႈဢိူၺ်း လုၵ်ႈႁၢင်ႈၶိူင်ႈလႄႈ။ တႃႇမူႇၼႄႇ ၼိုင်ႈသိၼ်ႈမႂ်ႇမႂ်ႇႁေ ၼိုင်ႈသိုဝ်ႈမႂ်ႇမႂ်ႇဢၼ်ႁေ ဢလူဝ်း မိူဝ်ႈဢူႈၵႂႃႇ လႆႈ 6 ပီၵူၺ်းလူး။ ၵမ်းၼႆႉ ဢူႈၶိုၼ်ႈမႃးလႆႈ 7 ပီပၢႆယဝ်ႉလူး ၵမ်းၼႆႉ။ လဝ်ႈဢလူဝ်း လူဝ်ႇလုၵ်ႈယိင်းသၢဝ်မႄႈဢိူၺ်း လူဝ်ႇ လုၵ်ႈၶႂ်ႈၼွၼ်း ၶႂ်ႈၼွၼ်းလူးလႄႈ ၵႂႃႇပၼ်ဢူႈတူၺ်းႁေၵွၼ်ႇၵႃႈ ပျႃးဢူႈ ဢူႈၸႂ်ထိုင်ဝႃႈမႄႈ လုၵ်ႉမႃးႁၢင်ႈၶိူင်ႈႁၢင်ႈၽၢင် တိုဝ်းဝႅၼ်ငိုၼ်းဝႅၼ်ၶမ်း ႁႂ်ႈတႄႉတႄႉဝႃႈဝႃႈ ၵမ်းၼႆႉ ၶွႆႈၵွၼ်ႇသၢႆၶေႃး သၢင်ႈသၢဝ်းတႄႉယဝ်ႉ ဢွၵ်ႇမႃးဢေႃႈ။ ဢူႈဢိူၺ်း ၼႆလႄႈ ဢူႈဢိူၺ်း ဢူႈလႅင်မႃးၼႆလႄႈ ဢူႈလႅင်မႃး ဢူႈ။ လႆႈယၢင်ႈမႃး လႆႈတၢင်းၸႂ်ထိုင်လုၵ်ႈယိင်းလူင်မႃး။ ၸႂ်ထိုင်လုၵ်ႈယိင်းၵူၺ်းၼႆလႄႈ။ ၸႂ်ထိုင်လုၵ်ႈယိင်းၵူၺ်းဢေႃႈ။ ပႃးတင်းမႄႈသူၽွင်ႈ။ တွင်းဢူး ၸႂ်ထိုင်လုၵ်ႈႁိုဝ်။ တွင်းဢူး ၸႂ်ထိုင်လုၵ်ႈႁိုဝ် ဝႃႈၼႆလႄႈမႄႈ။ ၸွင်ႇဢူး ၸႂ်ထိုင်လုၵ်ႈ။ ၸႂ်ထိုင်ဢိူဝ်ႈ ၸႂ်ထိုင်ဢိူဝ်ႈ ၸႂ်ထိုင်တင်းလုၵ်ႈတင်းမႄႈ။ မႃးလႄႈ မႃးလႄႈ မႃး။ လမ်ၸႂ်လုၵ်ႈၼင်ႇပႆႇၶႂ်ႈဝႃႈငၢႆႈ မိူဝ်းဝႆႉၼႆ ပႂ်ႉထႃႈယဝ်ႉ။ မႃးလႄႈ မႃးလႄႈ။ ၵႃႈလႂ်ၵႃႈ ၸဝ်ႈၸဝ်ႈၼႃႇ။ တွင်းလုၵ်ႈႁဝ်း တွင်းဢူးႁဝ်း ၶႂ်ႈႁွပ်ႇလုၵ်ႈၵူၺ်းၼႆလႄႈ။ တွင်းဢူး ၶႂ်ႈႁွပ်ႇလုၵ်ႈ။ ၶႂ်ႈႁွပ်ႇၼႃႇ ဢၢႆႈလႄႈ။ ဢၼ်ၸဝ်ႈ ၸဝ်ႈၵူၼ်းလုၵ်ႈယိင်း ဢူဝ်ႈ မႃးလူး ဢၢႆႈၼၵ်းၸဝ်ႈမႃးႁိုဝ်ဝႆႉ လုၵ်ႈယိင်းတၢင်လူင်ဢူၼ်ႈၼႃႇ ဢူၺ်း လုၵ်ႈၵေႃႈငၢႆႈ ထၢမ်ၵေႃႈႁွမ်ႁူႉဢေႃႈ ဢၢႆႈ လႃႈ လႃႈ ဢၢႆႈ လုၵ်ႈယိင်းၵေႃႈ ပဵၼ်သၢဝ်မႃး ၵေႃႈတေမီးလုၵ်ႈၶူၺ်လူင် ၸႃႉၸႄႈ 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 မူင်းၶျႃႉၶျႃႉ ႁၵ်ႉပႃးတၢင်းမႄႈသူၽွင်ႈ ၸင်ႇၽွင်ႈလႄႈ ၸွင်ႇဝႃႈ သတိလီလီလႃႈ လႄႈ ႁူဝ်ၸႂ်ၵူၼ်းၸၢႆး ဢိူဝ်ႈ ႁူဝ်ၸႂ်ၵူၼ်းၸၢႆးၼေႃႈ။ ၶႃႈမႃးႁႂ်ႈလၢၼ်လိၼ် ဢိူဝ်ႈ ၶုၼ်ၼႃႇၵိၼ်မၢင်ၸူဝ်း ဢမဵဝ်းၵူၼ်းၸၢႆး လႆႈသိတ်ႉတိၽႂ်မၼ်းယဝ်ႉယဝ်ႉ။ ၸွင်ႇဝႃႈ ယႃႇပေႁၵ်ႉမႄႈၼွႆႉ ယႃႇပူၼ်ႉသဵင်ႈ တီႈမႃးလီမႃးလႃး ၵူဝ်လႆႈၽိတ်းလွင်ႈတြႃးယဝ်ႉ။ ၸွင်ႇဝႃႈ ၵမ်းၼႆႉ ပရမပတိသေတ ထမ်ႇမၸႃႇ ၸုင်လုၵ်ႈတေႃႇ ၵေႃးတမ ၶႆႈၸၢတ်ႈဝၢင်း ယႃႇပဵၼ်တွႆႇဢဝ် ဝႃႈယူႇလႄႈ ၵိုတ်းတႃႇသေ ၶႃႈလူင်ၶႃႈၼၼ်ႉ ၶိုင်သထေး မႃးထိုင်ႁိူၼ်းယေး မႃးႁၼ်တႃႇမေးၼၢင်းၵၢင်ၶၢဝ် တႃႇၼၢင်းယိင်းၼုမ်ႇ တွႆႇၼွႆႉလုၵ်ႈတွၼ်း ၸဝ်ႈဝႃႈ ၵမ်းၼႆႉ လႅၼ်ဝၢင်းယိူဝ်ႈယၢဝ်း တွႆႇဢသႅင် ၵမ်းလႅဝ်ၽြႃး ၵေႃႈလႃႈပဵၼ်ႁွႆးၼူၽေႃႇ ၸွင်ႇဝႃႈ ၵမ်းၼႆႉ ဝႆႉသေၶၼ်ၼိုင်ႈလူးၵွၼ်ႇ သူၼ်ၼၽႃႇ ထမ်ႇမဝူင်ႈၸႅၼ်ႇၸဝ်ႈ တေႇသၼႃႇတေႃႇလီဝႆႉလီဝၢင်းယဝ်ႉ။ ၼၼ်ႉ ၵူၼ်းႁဝ်းၼႂ်းလေႃးၵႃႉၼႆႉ ႁၵ်ႉၵၼ်လႄႈသေၵေႃႈ ယႃႇပေပႅတ်ႉ ယႃႇပေပႅတ်ႉတၢင်းႁိုဝ်ၼႃႈ၊ ယႃႇပေပႅတ်ႉတၢင်းႁိုဝ်ၼႃႈ။ ၵူၼ်းယူႇတလုမ်ႈၾႃႉ ဢိူဝ်ႈ လႆႈဝူၼ်ႉသၢင်ႈတေႃႇၶိုၼ်း ၶႃႈဝၼ်းၶၢႆၼေႃႈ။ ဢၼ်လႂ်သေၵေႃႈ လႆႈတွင်းဢဝ် လႄႈ ၵႂၢမ်းမႃးၶမ်းငဝ်းသႅင် ၶမ်းလႅင်ၽြႃး ၽေႃးပျႃးမွၵ်ႇၵူၼ်းလၢႆ ႁႂ်ႈၸႅင်ႈဝႃႈ ဝႃႈၵႃႈၸၢႆးလွႆးယိင်းဢိူဝ်ႈ ႁႂ်ႈႁူႉၶိင်းႁူႉတူဝ်ၼႃႈ။ မိူဝ်ႈႁဝ်းၶႂ်ႈႁဵတ်းၽူဝ်ပိူၼ်ႈ ႁဝ်းဢမ်ႇပဵၼ်ၵူၼ်းၽၢၼ်သၢင်းတႄႉၵေႃႈ ၶၢမ်ႇဝႃႈၼႃႈ ၸၢႆးလၢႆထဝ်ႈ မႃးပဵၼ်သထေးယဝ်ႉ လုၵ်ႈတႃႇမေးလူင်ႁဝ်း တၢႆဝႃႈဢမ်ႇသဵင်ႈလၢႆ ငိုၼ်းပိူၼ်ႈ ၶမ်းၵေႃႈၶမ်းပိူၼ်ႈ ၼႄႇ ဝူဝ်းၵေႃႈဝူဝ်းပိူၼ်ႈ ၵႂၢႆးၵေႃႈၵႂၢႆးပိူၼ်ႈ မႃးၵေႃႈမႃးပိူၼ်ႈ ႁိူၼ်းၵေႃႈႁိူၼ်းပိူၼ်ႈ ၸိုင်ဝႃႈ ႁဝ်းၸႃႉၼႃႇ ပူၼ်ႉသဵင်ႈတီႈလၢႆၽဝ်ႇ မီးဢၵျူဝ်းၵႃႈလႂ်မႃးယဝ်ႉ။ ၸွင်ႇၵႃႈၼႆႉ ၶဝ်ပဵၼ်ပရမပရိသေတ လိၵ်ႈၸႅင်ႈ လိၵ်ႈၵႅၼ်ႇႁၢင်ႈသွၼ်လဝ်ႈ ၶျေႃးၵွၼ်းယဝ်ႉ။ တႃႇလႆႈဝၢင်း ဢီႈလႄႈ ၵိုတ်းတႃႇသေ ပွႆးပၢင်ၶတ်းႁၢင်ႈၼၢင်းယၢၼ် ဝၢၼ်းဢႄႇတႄႇပၼ်ၶုၼ်ၼၢင်း တွင်းသႂ်ႇႁူၼွၼ်းထွႃႇမႃးလဝ်ႈလႄႈ ဝႃႈၵႃႈယိင်းလေႃးၸၢႆးဢိူဝ်ႈ ၸွင်ႇလူင်မိူင်းဢၼ်ၼႆႉၼႆႉ ၸၢႆးယိင်းၼမ်ၼႃႇ ၽူႈလႂ်ၵေႃႈ ဢွၼ်ၵၼ်မႃးၸွင်ႇလူင်လႄႈ တီႈဢၼ်ပူင်သၢင်ႈလၢင်ႇယၢင်းတႆးထႆးယွၼ်း တီႈမၼ်းၼွင်မွၼ်း တီႈမၼ်းၼွင်ၼူၼ်းၼွင်ပၢင် ဢဝ်ႁူဝ်ၼမ်ၼႃႇ လႃႇထႃႇမႃးပဵဝ်တၼ်းၸွင်ႇ ဢပွင်ပွင်ၵွတ်ႇၼႃႈၶဝ်ႈၵဝ်ႇၶွၼ်ႇလႄႈ ၼမ်ၼႃႇ ပရိသတ်ႈတင်းဢသဵင်ႈ ပၼ်ႇတၵဵင်ႇမဝႃႇၸၢၼ်ႇ ၵူႈလႂ်ၵေႃႈ ၶဝ်ႈမႃးၼႂ်းသီႇၸိုင်ႈပႅတ်ႇပႃး သီႇၼႃႈပႅတ်ႇတႃ ၵူႈၼၢင်းၵူႈၶုၼ် လႆႈမႃးၽႅဝ်တီႈၵျွင်းသီႇႁႃႇၸဝ်ႈ ထႃႇၼထမ်ႇမေႃးတိယ ထႃႇၼၵျွင်းလူင်မိူင်းၼႆႉ ၶႃႈမၼ်းၼႆႉ လႆႈပဵၼ်ပွႆးထွမ်ႇမႃးလိၵ်ႈ တႄႉၼင်ႇဝႃႈမၼ်းယႃႇ တႄႉၼင်ႇလၢတ်ႈလႆႈထႃႈ တွႆႇတြႃးၸဝ်ႈလီဝၢင်း ၶုၼ်လႄႈၼၢင်းၵေႃႈ ပေႃးၽွမ်ႉၵၼ်ယိၼ်း လဵၼ်ႈၼၵ်ႉဢွမ်ႇထမ်း ၵမ်းၼႆႉ ဝၢင်းဝႆႉၶၢၼ်းသထေးၸဝ်ႈ ၶိုၼ်းႁွတ်ႈၽႅဝ်ဝၢင်းႁိူၼ်းယေး ၶိုၼ်းႁၵ်ႉသႅင်ၸၢတ်ႈၼၢင်းမေး ၵတ်းယိုၼ်းယဵၼ်ဢေး ၽေးၵတ်းၵႆၵႂၢင်ႈ ၽႂ်ၵေႃႈပေႃးႁွၼ်ႉၸႅင်ႈသၢင်ႈလၢင်း တွႆႇၼိုင်ႈလီဝၢင်း တြႃးထပ်ႉပိၺ်ႇၺုၵႅၼ်ႇၸဝ်ႈတေႇသၼႃႇ ၵူႈလၢႆထႃႈ ၽႂ်ၵေႃႈပေႃးႁွၼ်ႉလွၼ်ႉတၢင်း ပေႃးႁၼ်ၸႅင်ႈသၢင်ႈလၢင်း ၽႂ်ၵေႃႈ သုၶၶျၢမ်းသႃႇ သုၶမင်ႇၵလႃႇ ဢဝ်ၵူႈၶုၼ်ၼၢင်း လၢႆတီႈလၢႆတၢင်း ႁဵတ်းလွင်ႈသင်ၵေႃႈ ၶႅၼ်းတေႃႈ ပေႃးမျၢတ်ႈႁူင်ႇႁၢင်ႈ သွင်ပွင်မိူဝ်းယူႇ ၶိုဝ်းတဝ်ႈဝၢင်း ၶၼ်ႁူႉလူၺ်ႈတႃ မုၼ်ႁွႆႈမုၼ်ႁွႆႈ။ ဢဝ်လူဝ်ႇ 12 ပၢႆဢဝ်ယူႇ။ မၢင် မၼ်းၸဝ်ႈ မႄႈၼွႆႉ သဵင်ႈၶိုၼ်းဢႃႈ ပေႃႉတၢႆဝႄႈ ၵႂႃႇတီႈၵွၼ်ႇၼေႃႈ။ ပိူင်ႈၵၼ်ၵေႃႈၼႆႉ လုၵ်ႈၸၢႆးမၼ်းလၢမ်းလႆႈၸႂ် တီႈလၢမ်းလႆႈယဝ်ႉလူးဢႃႈ မူႇၼႆႉ။ ဢေႃႈ ပေႃးၶႅင်ႇၺႃးၶၢၼ်းတုၵ်ႉၶၵမ်းလဵဝ် ၵမ်းၼႆႉ မၼ်းၶၢမ်ႇလႆႈဢႃႈ။ ႁႃး ၸၢင်ႈသိုပ်ႇဝႃႈ ပေႃးသိုပ်ႇဝႃႈ ၺႃးတီႈတုၵ်ႉၶဢေႃႈ မၼ်းလီၶႃႈ ဝႃႈၺႃးတီႈတုၵ်ႉၶၼႆႉၶႃႈ။ သုဝတ္တၵုင်ႇၽႃႇလၼႃႇ။ သုဝတ္တၵုင်ႇၽႃႇလ။ သုဝတ္တၵုင်ႇၽႃႇလၼႆႉၶႃႈ။ ပေႃးၵူၼ်းထွမ်ႇၼႆႉ လူၸႂ်ၵူၼ်းႁေႃး လႆႈၶႅပ်းၼႆႉ ယၢပ်ႇၼမ်ဢေႃႈ။ ၵူႈၶိုၼ်း ၵူႈၶိုၼ်းလူး။ ဢေႃႈ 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 ဢေႃႈ။ ၵေႃႈယႃႇ မိူဝ်ႈၼႆႉ လုၵ်ႈၸၢင်းၸဝ်ႈၶဝ်ၼႆႉဝႃႈ ၵူၼ်းႁေႃးၼႆႉ ၶႂ်ႈလႆႈမႅတ်ႉတႃႇ ယႃႉၶၢမ်ႇဝႆႉ တီႈတၵႃႇပေႃႈမႄႈၶဝ် တဵမ်လဵၵ်ႉတဵမ်ယႂ်ႇၼႆၵႂႃႇ။ ၵၢၼ်ၵုသူဝ်ႇ ၸေႇတၼႃႇ သတ်ႉထႃႇတြႃး ထမ်ႇမသဝၼတြႃး ပေႃးတွၼ်ႈတႃႇတြႃးႁဝ်း သြႃႇတၵႃႇ သုတ်းၵေႃႈဢမ်ႇသုတ်း ပေႃးတေႁႂ်ႈဢိမ်ႇၵေႃႈ မၼ်းဢိမ်ႇ မဵဝ်းၸေးၸိမ်ႇ မိူင်းၼိပ်ႉပၢၼ်ႇၼႆႉတႄႉ မၼ်းငၢႆႈငၢႆႈၵေႃႈ မၼ်းဝၢၼ်ႁူမႃးၸႂ်တႄႉတႄႉၵေႃႈၼႃႇ။ ၵူၺ်းၵႃႈ မုၼ်ၸၢင်းၸဝ်ႈၵေႃႈ ႁေႃးတြႃးမၼ်းၼၼ်ႉၼႆတႄႉ မၼ်းပဵၼ်ၽူႈလဵဝ်ၶိင်ႇၽူႈလၢႆ ဢမ်ႇတၢႆၵေႃႈ လင်လွၵ်ႈၵၼ်ဝႃႈၼၼ်။ ပေႃးတၵႃႇပေႃႈမႄႈၶဝ် ဝူၼ်ႉထွၵ်ႈ ၸေႇတၼႃႇ သတ်ႉထႃႇတြႃး ယႂ်ႇၼမ်ၼမ်တႄႉ လုၵ်ႈၸၢင်းပဵၼ်ၶၢၼ်ၸႂ်ဝႃႈ ပေႃးတေႁေႃးထႅင်ႈၶၢၼ်းၼိုင်ႈ တီႈယဝ်ႉ တီႈၵိၼ်ၼမ်ႉသုတ်းမၼ်း ယွမ်းလႆႈပဵၼ်သွင်ၵမ်းသၢမ်ၵမ်း ယွမ်းလႆႈ။ ဢေႃႈ တွင်ႈသုတ်း ၵမ်းမႃးသမ်ႉၶမ်ႈလဵဝ် ၵမ်းၼႆႉ ႁိုဝ် သမ်ႉႁေႃးၵူႈၶမ်ႈၵူႈၶမ်ႈ မၼ်းပူၼ်ႉၼႃႇ ပိူင်ၼိုင်ႈ ပေႃးၸၢၵ်ႈမၼ်းလႅဝ် ၵေႃႈလူၼႅဝ်းၼႆၼႃႇ။ ပေႃးၸပ်းလူမ်း ၸပ်းမႆႈ ၸပ်းၶႆႈ ၸပ်းဝတ်းမႃး ၵေႃႈမၼ်းယဝ်ႉယဝ်ႉၵွၼ်ႇၼႆ ၵေႃႈပိူၼ်ႈၵူၼ်းႁဝ်း လႆႈလူမ်း လုၵ်ႈၸၢင်းၶဝ်ၵေႃႈ ႁေႃးမႃး ၵူႈၶမ်ႈ ၵူႈၶမ်ႈ ၵေႃႈ 12 ၼႆႇမႃးၼႆႉ တေပိၵ်ႉပိၵ်ႉၵၼ်ၵႂႃႇ။ 12 ၼႆႇမႃး တေႃႇတႃႇၼႃႇ ပိၵ်ႉဝႆႉ 8 ၼႃႇရီႇလႄႈ တေၸႃႉႁေႃး 12 မႃးပိၵ်ႉဢေႈ။ တႃႇမိူဝ်ႈတႃႇႁဝ်း သြႃႇတၵႃႇ တႃႇတၼ်းၸဵမ်ၸဝ်ႈ 7 ၼႆႇၶႂၢႆးၼႆႉၵေႃႈ သမ်ႉၸႃႉႁေႃးၵေႃႈ ပေႃးဢမ်ႇထိုင် 12 ဢမ်ႇပိၵ်ႉလႆႈၵေႃႈ ႁဵတ်းၼႆ ပေႃးပိုင်ႈၽႄႉၸူးယႃႈမၢၼ်ႈၵေႃႈမီး ၽႄႉၸူးယႃႈမၢၼ်ႈ တႆႈၵၼ် 9 မူင်း 9 မူင်းပိၵ်ႉၼႆ ၼႆ လုၵ်ႈၸၢင်းၸဝ်ႈၶဝ်ၶႃႈ ၶႂ်ႈမႅတ်ႉတႃႇယႃႉၶၢမ်ႇဝႆႉ တီႈၼိူဝ်တၵႃႇပေႃႈမႄႈၶဝ် ဢိၵ်ႇၵဵဝ်ႇၵပ်းလူၺ်ႈတင်းသင်ႇၶႃႇတင်းသဵင်ႈ သြႃႇၸဝ်ႈၶဝ် ၵူႈတူၼ်ၵူႈပႃး ဢဝ်ၸႂ်သီႇၼႃႇ သတ်ႉထႃႇတြႃးၼၼ်ႉ ႁႂ်ႈလႆႈဝူၺ်ႇၽၢၼ်ႇႁၼ်ထိုင် ၵေႃႉႁေႃးၼၼ်ႉ ယႃႇပေႁႂ်ႈပိူၼ်ႈပေႃးလႆႈၶၢၼ်ၸႂ်ၼႆ ၶႂ်ႈဝႃႈၼႆၵႂႃႇ။ ဢေႃႈ ဢေႃႈ မၼ်းၵူၼ်းၼႆႉ ၼႆႉ သင်ဝႃႈမၼ်းၶမ်ႈလဵဝ်ၵူၺ်း လုၵ်ႈၸၢင်းဢမ်ႇၶီႈဢိတ်း။ ဢေႃႈ ဢမ်ႇၶီႈဢိတ်း ပေႃးၶမ်ႈလဵဝ်ၵူၺ်း သွင်ၶမ်ႈၵေႃႈ ယင်းပႆႇၶီႈၵွၼ်ႇၼႆ ဝၢင်း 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 တေႃႇလိူၼ်လပ်းၼႆႉ မႃးၸပ်းပႆသမ်ႉ တေႃႇလိူၼ်ပႅတ်ႇ ဝႂ်ပထမၼႆႉ ၵဝ်ႈၶမ်ႈ။ ဢေႃႈ ၼႆဝႃႈၼႆဢႃႈ တြႃးလူင် တြႃးလင်ၼႃႇ ဝႃႈၼႆ။ ဢေႃႈ ၼင်ႇၸိုဝ်ႈဝႃႈ မၼ်းဢမ်ႇလႆႈႁေႃးၼမ်လႄႈ ပေႃး တုၵ်ႉၶၵေႃႈ ၵၢၼ်ႁေႃးၼႆႉ မၼ်းလႆႈႁေႃးၼမ်ၼႃႇမႃးၼႃႇ။ ၽြႃးပဵၼ်ၸဝ်ႈၼႆႉ ႁေႃး 7 ဝၼ်း 7 ၶိုၼ်း ပုၼ်ႈပေႃးလိူဝ်လႄႈ လုၵ်ႈၸၢင်းၼႆႉ ဢမ်ႇၵၢဝ်းလႄႈၼႆ။ ၽြႃးပဵၼ်ၸဝ်ႈၼႆႉ ႁေႃးတြႃးၼႆႉ 7 ဝၼ်းဝႃႈ 7 ၶိုၼ်းဝႃႈၼႆ ပေႃးဢဝ်ၼႃႇ။ ၽြႃးပဵၼ်ၸဝ်ႈ ပေႃးၼွၼ်း ဢဵၼ်ၵႅမ်ႈလႄႈ ၼႆလႄႈ တၵ်းၽၢၵ်ႇလူၺ်ႈၼႆ လုမ်းလုမ်း ၶဝ်ႈမႃးၼႂ်းလိူၼ်မၢင်ႇၼႆဢႃႈ။ ထူဝ်း ထူဝ်း ၸႂ်ၵၢၼ်ၼႃႈၵျူဝ်းၼႆႉ ဢမ်ႇပဵၼ်လႆႈဢႃႈ။ ပဵၼ်ၵၢၼ်ၼႃႈၵျူဝ်းၼႆႉ ဢမ်ႇပဵၼ်လႆႈဢႃႈ။ ၵူၼ်းႁဝ်းၼႆႉ မၼ်းယူႇလူၺ်ႈလိူတ်ႈလူၺ်ႈလူမ်းၼႆႉ လိူတ်ႈႁဝ်းဢမ်ႇၸုမ်း လူမ်းႁဝ်းဢမ်ႇၽွမ်ႉၵေႃႈ သမ်ႉၶၢၼ်ၸႂ်ဝႆႉ။ ဢေႃႈ ၼႆႉတႄႉ ဢၼ်ၼႃႇ တဵမ်လဵၵ်ႉတဵမ်ယႂ်ႇ တဵမ်ၼုမ်ႇတဵမ်ထဝ်ႈ တဵမ်ၸမ်တဵမ်ၵႆႇ တဵမ်တဵင်ႈ။ ဝၸီႇပၼႃႇမ မၼေႃးပၼႃႇမ ၵႃႇယပၼႃႇမ ၼင်ႇၵႃႈသေ ထေႃးၸေႃးၸေႇၼႃႇ သတ်ႉထႃႇတြႃး ၽိူၵ်ႇယိုၼ်ႈၶဝ်ႈၸႂ် ၽႂ်မၼ်းၵူႈၵေႃႉ ၽၢႆႇပႃႈၼႂ်းသီႇဢၸဝ်ႈ ထမ်ႇမေႃးတိယထႃႇၼ ၵျွင်းလူင်မိူင်းၼၢႆး သီႇဢမ်ႇၵႃး ၵိုၵ်းပႃးသင်ႇၶႃႇ ပွင်ပွင် ၵူႈၵျွင်းၵူႈၵၢၼ်ႇ ဢၼ်ႁဝ်းဝႃႈ သြႃႇတၵႃႇ တင်းသဵင်ႈတင်းလၢႆ လႆႈမႃးႁဵတ်းပၢင်ပွႆး ၽုၺ်ႇပိုတ်ႇမွင်း ဢိုတ်ႇၵွင်ႁူၼ်ႈ ၸႂ်မူၼ်ႈၸေႇၼႃႇ ဢသမ်ႇသပ ပၵေႃး သွင်ႁူႁဝ်းၼႆႉ ဢၼ်လႆႈမၢတ်ႈလႆႈတွင်း ယၢမ်းၽွင်းတေႃႇၼင်ႇသင်ႇၼႆႉ ၸင်ႇလႆႈၵိုတ်းဝႆႉပဵၼ်ၶၢၼ်း တပုၵ်ႈတတၢၼ်း ဝႃႈၼႆ ၸိူင်ႉၼင်ႇၼႆသေယဝ်ႉလႄႈ ၼင်ႇဢၼ်ၸဵမ်ဢၼ်သဵင်ႈၶႃႈ တေႃႇၸဝ်ႈၵူႈတူၼ်ၵူႈပႃး ၵူႈၵၢၼ်ႇၵူႈၵျွင်း ယၢမ်းၽွင်းၼႆႉ ၽႂ်ၽႂ်သေမဝ်ႇဝႃႈ တူၼ်လႂ်ပႃးလႂ် ၸဝ်ႈလႂ်သေမဝ်ႇဝႃႈ ၵွႆးၵၢဝ်ႇတၢင်းပုၵ်ႉပႃး မုင်ႇၸႃႇပရႃႇ ပဵၼ်ၼႃႇသတ်ႉတႃႇၸိုၼ်ႈသႂ် ဢဝ်ၸႂ်ၼၼ်ႉ ယႂ်ႇၸူမ်းၸူမ်းသိူဝ်းသိူဝ်းသေလႄႈ ႁႂ်ႈလႆႈဝႆႉၸႂ်ၸေႇၼႃႇၸိုၼ်ႈသႂ် သိုဝ်ႈၽႂ်ႁဵင်းမၼ်း သၵမ်းလွႆတႃႇ ဢၼ်လႆႈမီးၸီႇထေႃးၸေႃး ၸေႇၼႃႇတၵႃႇမႅဝ်းၶဝ် ၵူႈၽၢႆႇၵူႈတၢင်း ၵူႈၼၢင်းၵူႈၶုၼ် ၵူႈတီႈၵူႈပွၵ်ႈ ၵူႈထွမ်ႇၵူႈယွမ်ႇ ဢၼ်လႆႈမႃးထွမ်ႇမႃးယႅၼ်း တင်ႈတႄႇဢဝ်တဵမ်ၽီတဵမ်ၵူၼ်း တင်ႈတႄႇတၢင်းၵႆ ၼွင်ၼူၼ်းပၢင်ႁုင် တင်းသဵင်ႈတႄႇ ၵူႈၽၢႆႇၵူႈတၢင်း တဵမ်ဝၼ်း ဝၼ်းတူၵ်းဝၼ်းႁွင်ႇ ပွၵ်ႈဝၼ်းတူၵ်းဝၼ်းဢွၵ်ႇ ၽၢႆႇဢွင်ႇၽၢႆႇၼိူဝ်ၽၢႆႇဢတႂ်ႈ ၽႂ်ၵေႃႈမီးၸႂ်ၸေႇၼႃႇသတ်ႉထႃႇၸူဝ်းၸွႃး မၢင်ၵေႃႉၶီႇၵမ်းမႃး မၢင်ပႃးၵေႃႈပႆလိၼ်ႁွတ်ႈ ယၢမ်းလဵဝ်ၼႆႉ ၽႂ်ၵေႃႈပဵၼ်ထမ်ႇမသဝၼ်ႇၼႃႇသေယဝ်ႉ တွတ်ႇတူဝ်ႈလီငၢမ်း ၸွင်ႇလႆႈမီး 10 ၼိဝ်ႉတႄႉ မႃးတၢင်ႇလိူဝ်ၼႃႈ သွင်ႁႃႈ ႁဵတ်းၼင်ႇလူင်မွၵ်ႇ 2 သွၵ်ႇ လႆႈမႃးသေၼၼ်ႉၵၼ်တေႃႈ ၵူဝ်လႆႈမေႃၽိတ်းတြႃးၵေႃႈလႆႈသင် ၵူဝ်လႆႈမေႃၽႃႇတြႃးၵေႃႈလႆႈသင် ၵူဝ်လႆႈပဵၼ်ၵႃႇယၵမ်ႇဢပျတ်ႈၵေႃႈလႆႈသင် ၵူဝ်ဝၸီႇၵမ်ႇဢပျတ်ႈၵေႃႈလႆႈသင် ၵူဝ်လႆႈပဵၼ်မၼေႃးၵမ်ႇဢပျတ်ႈၵေႃႈလႆႈသင် ၵူဝ်မၼ်းဢမ်ႇၸႅတ်ႈ ၵူဝ်မၼ်းဢမ်ႇၸၢင်ႇ ၵူဝ်မၼ်းပဵၼ်လမ်လၢင်ႇလဵၼ်းလၢႆး တင်းယိင်းတင်းၸၢႆးသေလႄႈ ၸွင်ႇဝႃႈမီးတင်း ပုတ်ႉထပူႇၸႃႇပၼႃႇမ ထမ်ႇမပူႇၸေႃႇပၼႃႇမ သင်ႇၶပူႇၸေႃႇပၼႃႇမ ဢထိယတၼႃႇ တေႃႇၸဝ်ႈသၢမ်ပႃးၼႃႇ ႁႂ်ႈလႆႈပေႃးလႆႈၶၢမ်ႇၸႃးၸၢမ်ႇၸႃး ၵျူဝ်းၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်ယၢၼ်ႇသူႇႁႃႈပႃး ယႃႇပေလႆႈမီးဝိပတ်ႉတိတြႃးသီႇပိူင် ယႃႇပေလႆႈထူပ်း ၵႃႈပဵၼ်ယၢၼ်ႇသူႇ ယႃႇပေလႆႈထူပ်းတၢၼ်ႇသီႇပႃး ယႃႇပေလႆႈႁၼ်ဢဝ်ၼႂ်းၵႂႃႇဝၼ်းတႃႇမိူဝ်းၼႃႈ ဢုပႃႇသိပုၵ်ႉၸိုဝ်ႉ ယႃႇပေလႆႈတိူဝ်ႉၵီႈၶွင် ၼႂ်းဝၢၼ်ႈၼႂ်းၼႃး ၼႂ်းဢိူင်ႇတႅင်ႇပႅင်ႇယွင်း မဵဝ်းၼႄတၼ်း ႁဵင်းဝဵင်းၵဵင်းတုင် တင်းသဵင်ႈတင်းလၢႆ တူဝ်ၵၼ် ဢဝ်ၼႂ်းၵႂႃႇဝၼ်းတႃႇမိူဝ်းၼႃႈ ၶေႃႈၵျႃႇမႃႇ 32 ႁႂ်ႈလႅဝ်ၶွင်တၼ်းတဝ်ႈ ယႃႇပေလႆႈၶဝ်ႈမႃးၽႅဝ် မဵဝ်းလူႉမဵဝ်းလွႆ လႅဝ်ၼၼ်ႉ လွတ်ႈသၢင်းၵၢင်းသေ ဢၼႃႇ 91 ႁူဝ် တူၵ်းယၢၼ်ဝၢၼ်ႈယၢၼ်မိူင်း ယၢၼ်တိူင်းယၢၼ်ၼႄ ယၢၼ်တဵဝ်းတၼ်းသဝ်း ယၢၼ်ဢိူင်ႇတႅင်ႇ ယၢၼ်သီႇဢိူင်ႇတႅင်ႇပႅင်ႇယွင်း ယၢၼ်ၵျွင်းယၢၼ်ၵၢၼ်ႇ ယၢၼ်ႁဵင်ယၢၼ်ငၢၼ်း ဝၢၼ်ႈမိူင်းတိူင်း ပေႇထၢၼ်ႇ လႄႇမဵဝ်းမႃး ၼႃႇၵလႃႇ မဵဝ်းၼႄၵဵင်းတုင် တင်းသဵင်ႈတင်းလၢႆ ဢဝ်ၼႂ်းၵႂႃႇဝၼ်းတႃႇမိူဝ်းၼႃႈ မဵဝ်းမဝ်ႇလီၼၼ်ႉ ႁႂ်ႈလွတ်ႈသၢင်းၵၢင်းသေ သေယဝ်ႉလႄႈ ႁႂ်ႈလႆႈယူႇလူၺ်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဢုတ်ႉသႃႇၶျၢမ်းသႃႇ ပိတ်ႉၸေးၶျၢမ်းသႃႇ ႁႂ်ႈလႆႈႁဵတ်းၵၢၼ်ပရိယတ်ႉတိသၼႃႇ ပရိသၼႃႇ ပရိဝေႇထသၼႃႇ ၽြႃးပဵၼ်ၸဝ်ႈ သုၶၶျၢမ်းသႃႇ မင်ႇၵလႃႇပၢၼ် တဵမ်မၢၼ်ႇ တဵမ်ယိင်း တဵမ်ၸၢႆး တဵမ်ၵူႈၵေႃႉ တဵမ်ၵူႈၵူၼ်း တဵမ်ယွၼ်း တဵမ်ၶိုၼ် တဵမ်ထႆး တဵမ်တႆး တဵမ်ယွၼ်း တဵမ်ၶၢင် ပဵၼ်ပၢင်ပွႆးတြႃးၶမ်ႈၼႆႉ ႁႂ်ႈလႆႈပဵၼ်ဝႆႉ ပၼမသေၼႃႇ ၵုသူဝ်ႇ ၵုထမ်ႇမသဝၼႃႇ တိၼႃႇၵုသူဝ်ႇ ႁႂ်ႈပေႃးပဵၼ်ပုၵ်ႉၵူဝ်ႇၼိပ်ႉပၢၼ်ႇ ႁင်းၽႂ်ႁင်းမၼ်း ဝၼ်းမိူဝ်ႈဢၼ် လိူၼ် 7 မႂ်ႇၸိုၼ်ႈၶိုၼ်ႈလႆႈ 3 ဝၼ်း ထႃႇၼသြႃႇၸဝ်ႈ ထမ်ႇမေႃးတေႇယႃႉ ၵျွင်းလူင်မိူင်းၼၢႆး တင်းၸၢႆးတင်းယိင်း ၽူႈလႂ်ၽႂ်ၵေႃႈ မီးတင်းပုပ်ႉပသေႇၼႃႇ သတ်ႉထႃႇတြႃးသေလႄႈ လႆႈမႃးႁဵတ်းၶုၼ်သိၼ်ၼၢင်းထမ်း တဵၼ်းၵျွင်းၶမ်းဝိႁႃႇရ ပဵၼ်တႃႇၼၸႅတ်ႈ တႃႇၼၸၢင်ႇလူၺ်ႈ တၢၼ်းၽၵ်းတဝ်ႈ ၵျၢပ်ႈမူးပေႇတူပ်းၼႃႇ ၵျၢပ်ႈၸၢင်ႇဢဝ်ၵျၢပ်ႈမူးတေႃႇပေႉပေႉတေႃႇၵျၢပ်ႈ သဵင်ႈၵႃႈၵိုၵ်းပႃး ၵႃႈဝၵ်ႈဝႆႈလႆႈ ယိုၼ်းထိုင်ပွင်ၶိုင် ၸေႇတၼႃႇ သတ်ႉထႃႇတြႃး တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈၶၢမ်ႇၸႃးၸၢမ်ႇၸႃး တၢင်းၵေႃႉၶႂ်ႈမႃးလႄႈ မေႃလႆႈမႃး လႆႈၶႂ်ႈထွမ်ႇတြႃးလႄႈ မေႃလႆႈၸဝ်ႈမႃးထွမ်ႇ ၸိူဝ်းၼၼ်ႉၵေႃႈ လႆႈသၢင်ႈႁႂ်ႈဢၼ် ဢၵျူဝ်းၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈတြႃး တေႃႇၸဝ်ႈသင်ႇသွၼ် သုင်းမဢေႃးဝႃႇတ ၸိူဝ်းၼႆႉ ႁူမ်ႇႁွတ်ႈၸွတ်ႇထိုင် ႁူမ်ႇႁႄႉပေႉသေ ဢၼ်ႇတရႄႇသေပႃး ႁူမ်ႇႁႄႉပေႉသေ တင်းသဵင်ႈတင်းလၢႆ သေယဝ်ႉသေ ၵႂႃႇႁႂ်ႈမိူၼ်ၼင်ႇ လွင်ႈၸွင်ႇလီလီ ၽီလူင်ယႂ်ႇ ႁူမ်ႇသႂ်ႇၼိူဝ်တူဝ်ၼိူဝ်ၶိင်းယိင်းၸၢႆး သေဢမ်ႇၵႃး ၵိုၵ်းပႃးႁူမ်ႇသႂ်ႇ ဝၼ်းၼႃႈၽႃတႃႉ ဢၵျူဝ်းၼၼ်ႉႁူမ်ႇသေ ဢိူင်ႇတႅင်ႇပႅင်ႇယွင်းႁူမ်ႇသေ ၵၢၼ်ႇၵျွင်းႁူမ်ႇသေ တူၼ်တူဝ်ၶိင်းယိင်းၸၢႆး သေၵိုၵ်းပႃးသင်ႇၶႃႇ ဢၵျူဝ်းၼၼ်ႉ ႁႂ်ႈလႆႈသႃႇသၼႃႇ ႁဝ်းၵၼ်ၵုင်ႇႁိူင်းပိူင်းငႃးထွင် ဢွင်ႇသေ သုၶၶျၢမ်းသႃႇ မင်ႇၵလႃႇပၼ်တၵႃႇႁဝ်းၶဝ် ဢမ်ႇၵႃး ၵိုၵ်းပႃးမင်ႇၵလႃႇပၼ် တီႈယိင်းတဵမ်ၸၢႆး တဵမ်ၵူၼ်းထွမ်ႇႁႂ်ႈလီ ၽီထွမ်ႇႁႂ်ႈမျၢတ်ႈ ၸၢတ်ႈၼႃႈဢိၵ်ႇၸၢတ်ႈၼႃႈ ၼင်ႇၵႃႈလႆႈမႆႈ ထမ်ႇမသဝၼ ပရမသေႇၼႃႇ သတ်ႉထႃႇတြႃးၼႆႉ ႁႂ်ႈလႆႈၵတ်းၸႂ်ယဵၼ်ၶေႃး သႂ်ႇယႃႇဝႃႈ ပျေႃႇႁႅင်းၵေႃႈ တေႃႇၵေႃႇႁင်းၵေႃႈ မၢၼ်ႇသၢင်ႈႁႂ်ႈတၢၼ်းယၢၼ် ႁႂ်ႈၶိုၼ်ႈၸိုၼ်ႈၼင်ႇလၢဝ်ၶၢဝ်ၼင်ႇလိူၼ် ႁႂ်ႈလႆႈမိူၼ်ၼင်ႇၼမ်ႉမႁႃႇသမုတ်ႉ ၽုတ်းမႃးတီႈလွႆသၢမ်မိူင်း ၵူႈၸၢတ်ႈမျၢတ်ႈၵူႈပၢၼ် တၢင်းၽၢၼ်ယႃႇႁူႉ တၢင်းလူႉယႃႇမီး တၢင်းလီၼၼ်ႉၵေႃႈယဝ်ႉ ႁႂ်ႈလႆႈၶၢမ်ႇၸႃးၸၢမ်ႇၸႃးသေလႄႈ ၵႃႈပဵၼ်မင်ႇၵလႃႇတြႃး 38 ၽူႈ ႁႂ်ႈလႆႈသုၵ်ႈဝႆႉၼႂ်းၸႂ် ၽႂ်မၼ်းၵူႈၵေႃႉ ယႃႇၵျေႃႇၽႃႇဝၼႃႇလီသေ ၵမ်ႇမထၢၼ်းလီသေ ႁႂ်ႈလႆႈၼိမ်ၸေႇဝႆႉၼႂ်းတူဝ် လႆႈႁႂ်ႈလႆႈႁၼ်ႁူဝ်ႁၼ်ႁၢင် ၵၢင်ၵၢမ်းပရိပိတၵတ်ႉ သုင်ပုင်ႇသၢမ်ၵွင် ယႃႇမွင်ယႃႇသဝ်း ၸဝ်ႈလႂ်ပႃးလႂ်သေမဝ်ႇဝႃႈ တၵႃႇယိင်းလႂ်ၸၢႆးလႂ်သေမဝ်ႇဝႃႈ ႁႂ်ႈလႆႈမီးမဵတ်ႉတႃႇၵရုၼႃႇ ပျႃႇမႃႇၸူဝ်ႇသီႇပႃး ႁႂ်ႈလႆႈၶၢမ်ႇၸၢမ်ႇၸႃး ၵျူဝ်းဢထ 40 ပႃး ႁႂ်ႈလႆႈၶၢမ်ႇၸၢမ်ႇၸႃး လွင်ႈလူၺ်ႈမင်ႇၵလႃႇတြႃး သေဢမ်ႇၵႃး ၵႃႈပဵၼ်ပိၺ်ႇၸငႃးပႃး ႁႂ်ႈလႆႈမီးဝႆႉၼႂ်းတူဝ်ၼႂ်းၸႂ် ၽႂ်မၼ်းၵူႈၵေႃႉ လႆႈသုၶၶျၢမ်းသႃႇ ပိၺ်ႇၺႃႇ 18 ပိူင် ႁႂ်ႈလႆႈမီးၼႂ်းတူဝ်ၼႂ်းၶိင်းယိင်းၸၢႆးႁဝ်းၶဝ် ၼုၵ်ႈမူႉပိၺ်ႇၺႃႇ လဵၵ်ႉမူႉပိၺ်ႇၺႃႇ ၼင်ႇၵႃႈသီႇသေႃးၸေႃး ၸေႇၼႃႇတၵႃႇႁဝ်းၶဝ် လႆႈလူႇလႆႈတၢၼ်း လႆႈထွမ်ႇလႆႈယဵၼ် မိူၼ်ၼင်ႇၼမ်ႉဢၢပ်ႇလႅပ်ႈ ၼမ်ႉၵႄႈလိၼ် သူႁူဝ်သီၸႂ် ၽႂ်မၼ်းၵူႈၵေႃႉ တႃႇၼႃႉဢမ်ႇၶျေႃႉ သီႇလႃႉဢမ်ႇၶျေႃႉ ထမ်ႇမသဝၼႃႇဢမ်ႇၶျေႃႉ ဢဝ်ၼႂ်းၵႃႈဝၼ်းတႃႇ တႃမိူဝ်းၼႃႈ လႆႈၵတ်းၸႂ်ယဵၼ်ၶေႃး လႆႈႁူပ်ႉလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇၶျၢမ်းသႃႇတြႃး သေၵမ်းလူၺ်ႈတႃႇၼႃႇၵႃႇ ၸူဝ်ႈၼိပ်ႉပၢၼ်ႇ ပႆႇၵျႃႉ ၽြႃးပဵၼ်ၸဝ်ႈ ပႆႇပေႃႇႁဝ်းလႆႈမႃးၼင်ႈႁဝ်းၼေႃႈ သထေး ပဵၼ်ၸေးၵိၼ် ဢမ်ႇသဵင်ႈလူႉ ဢမ်ႇသဵင်ႈလႄႈ မီးငိုၼ်းမီးၶမ်း မီးၵႅဝ်ႈမီးသႅင် ၵွင်ၵႅင်ၼႂ်းယေး တၢင်ႇႁၢင်ႈၵိၼ် ထႃႇဝႆႉၽေး ၸွၼ်ႈၵူၼ်းယွၼ်းၵူၼ်းၽၢၼ် ႁဵတ်းၵၢၼ်သေၵေႃႈ ႁဵတ်းၶႅၼ်းၼႃႇ ၶႅၼ်းၼႃႇ တေႃႇမၢၵ်ႇႁႂ်ႈပုင်ႇႁုင် ႁႂ်ႈၵွၼ်ႇဢွၼ်ႇသွၼ်ႉ ၵႅၼ်ႇတဵမ်လမ်း မီးငိုၼ်းမီးၶမ်းသေၵေႃႈ ၽီယႃႉယႃႇလႆႈ ၵူၼ်းယႃႉယႃႇလႆႈ ၼမ်ႉယႃႇလႆ ၾႆးယႃႇမႆႈ လွင်ႈၶႆႈလွင်ႈၼၢဝ် ယႃႇပေလႆႈမီး ႁႂ်ႈလႆႈသုၵ်ႉသႃႉၶျၢမ်းသႃႇ ၵႂႃႇယၢဝ်းၶၢဝ်းႁိုင် ၵႂႃႇဝၼ်းတႃမိူဝ်းပႃႈၼႃႈ သုၶမင်ႇၵလႃႇ ပၼ်ၵူႈၵေႃႉၵူႈၵူၼ်း ႁႂ်ႈမိူၼ်ၼင်ႇ ပတိသရေႇ ဢေႇၵရဵတ်ႈ မၢင်ၶုၼ် ယႃႇၸၢင်ႈၼၢင်း ယႃႇၸၢင်ႈ တင်ႈတီႈၶုၼ်ဝၢၼ်ႈ ၶုၼ်ၼိူဝ် ဢိူင်ႇၶုၼ်ယွင်း တင်ႈတီႈတၵႃႇဢႃႇပွင် ပွင်ၵျွင်း လႄႈ သိမေႃႇဝႃႈဝၢၼ်ႈ လႄႈ သိမေႃႇဝႃႈဢိူင်ႇ လႄႈ သိမေႃႇဝႃႈပႃႇႁွင်ႇပႃႇၸၢၼ်း ဝၼ်းတူဝ်ဝၼ်းဢွၵ်ႇ ႁႂ်ႈမိူၼ်မွၵ်ႇၵီႈ တဵမ်ပီႈတဵမ်ၼွင်ႉ တၵႃႇႁဝ်းၶဝ် တင်းသဵင်ႈတင်းလၢႆ ပေႃးႁွမ်ဝႆႉႁူၺ်းႁူၺ်း ဢဝ်တင်းၽူၺ်းၽြႃးပဵၼ်ၸဝ်ႈ ၽူၺ်းတြႃးတေႃႇၸဝ်ႈ ၽူၺ်းသင်ႇၶႃႇတေႃႇၸဝ်ႈ ၽူၺ်းၵတိသိတ်ႉ ရတၼ သီႇလ သိၼ်ထမ်း ၵမ်ႉသႃႇၽႃႇသူး သီႇယဝ်ႉ ၸၢတ်ႈၼႆႉၸၢတ်ႈၼႃႈ ယႃႇၽႃႇဝၢင်းပွႆႇလႃႈ သွႆႈၵုသူဝ်ႇ ပဵၼ်ပုၵ်ႉၵူဝ်ႇၸႅတ်ႈ ပုၵ်ႉၵူဝ်ႇၸၢင်ႇ ဝၢင်းၶဝ်ႈပူႇလမ်ႇပူႇလႃႇ ၼိပ်ႉပၢၼ်ႇၽႃႉ တီႈတဵင်ႈသူႇ ပဵၼ်ဝဵင်းသႅင်ဝဵင်းၶမ်း ၶုၼ်သိၼ်ၼၢင်းထမ်းႁဝ်းၶဝ် လႆႈၶၢမ်ႇၸႃႉ ၸၢမ်ႇၸႃႉ ၵျူဝ်းထွမ်ႇတြႃး ၵူႈတီႈၵူႈတၢင်း ၵူႈၼၢင်းၵူႈၶုၼ် သေၵမ်းလူၺ်ႈတႃႉ ၸဝ်ႈတႃႇၼလူဝ်ႇတၢၼ်း ထွမ်ႇယိၼ်းတြႃးၶဝ်ၼေႃႈ။ ဢေႃႈ ၵမ်းၼႆႉ သင်ႇၶႃႇတေႃႇၸဝ်ႈ ဢိၵ်ႇတင်းပေႃႈမႄႈထဝ်ႈၵႄႇတင်းသဵင်ႈ တင်းၵဵင်ႈတင်းလၢႆ ၼုမ်ႇႁၢႆးၸၢႆးယိင်း သၢမ်ပၢၼ်ၸဵတ်းသႅၼ်းႁဝ်းၶဝ် ၵူႈၵေႃႉၵူႈၵူၼ်း တင်းယိင်းတင်းၸၢႆး ၸွင်ႇလႆႈထိုင်မႃးၼႃႈ တင်းပီ 1342 ၶုလႄႈ ဢုတုၵိင်ႇမၼ်ႇတ သမယ လိူၼ် 7 လွင်ႈလႆႈ 6 ဝၼ်း မိူဝ်ႈတၼ်းဝၼ်းၵႃႈ ၸင်ႇဝႃႈ မႄးပဵၼ်ပၢင်ပွႆးၽုၺ်ႇပိုတ်ႇတႅင်ႈ ထမ်ႇမေႃးတြႃး တီႈဢၼ်ထႃႇၼ ထမ်ႇမေႃးတြႃး သြႃႇ တီႈၵျွင်းသြႃႇၸဝ်ႈမိူင်းၼၢႆး တင်းသဵင်ႈတင်းလၢႆလႄႈ တၵႃႇဢပွင်ပွင် တၵႃႇယူႇတိၼ်ၵျွင်း လွင်းတိၼ်ဝတ်ႉတင်းသဵင်ႈ တၵႃႇၵူႈဝၢၼ်ႈၵူႈၼႃး တၵႃႇၸႃႉၼႆႉ ၽႅဝ်မႃး သြႃႇၸဝ်ႈၵေႃႈ ၸဝ်ႈၶဝ် ၵူႈတူၼ်ၵူႈပႃး ၵူႈၵၢၼ်ႇၵူႈၵျွင်းလႄႈ လႆႈမႃးႁဵတ်းပၢင်ပွႆး ထမ်ႇမသဝၼတြႃး ဝႃႈၸိူင်ႉၼၼ်ၼႆယူႇယဝ်ႉ။ ၼင်ႇၵႃႈပွႆးႁဝ်းႁႃး သြႃႇတပႄး ဢမ်ႇၵႃး ၵိုၵ်းပႃး ပွႆးႁဝ်းႁႃး သြႃႇတၵႃႇ ပွႆးႁဝ်းႁႃး သြႃႇတၵႃႇ ဢမ်ႇၵႃး ပွႆးႁဝ်းႁႃး သြႃႇသႃႇသၼႃႇၽြႃးပဵၼ်ၸဝ်ႈ ပွႆးႁဝ်းႁႃး သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇၵႃး ပွႆးဢၼ်လႆႈမႃးလႆႈထွမ်ႇတဵမ်ၵူၼ်းတဵမ်ၽီၼႆႉ ႁဝ်းပေႃးဢွၼ်လီဢွၼ်မျၢတ်ႈ ၽဝၸၢတ်ႈၼႆႉဢိၵ်ႇၸၢတ်ႈၼႃႈ ၽဝၸၢတ်ႈၼႃႈဢိၵ်ႇၸၢတ်ႈလိူၼ် ၶမ်ႈၼႆႉဝၼ်းၼႆႉ ၼင်ႇၵၢၼ်ၵေႇထေႃးၸေႃးၸေႇၼႃႇ ၽၢႆႇပႃႈၼႂ်းသြႃႇသင်ႇၶႃႇ ၽၢႆႇပႃႈၼွၵ်ႈတၵႃႇဢမျႃး ပွင်တင်းသဵင်ႈတင်းလၢႆ တင်းၵူႈၵေႃႉၵူႈၵူၼ်းလႄႈ တဵမ်တူၺ်းတဵမ်ၽႅဝ် တဵမ်ဢုၵ်ႉၵထပႃႇတီႇ မဵဝ်းၼႆႉ ၵွင်ႈသီႇ ၵူႈတႆးၵူႈၵူၼ်းၵူႈဝၢၼ်ႈ တဵမ်ဢၼ်ပွၵ်ႉပႃႇမၢၼ်ႈ တင်းသဵင်ႈတင်းလၢႆ ၵူႈၼုမ်ႇၵူႈထဝ်ႈၸဝ်ႈၶႃႈ ပႃႇပီႇတီႈၼႂ်း ထႃႇၼဢၼ်လႆႈၶိုၼ်ႈၵျွင်းၼႂ်း ထႃႇၼတီႈဢၼ်ထႃႇၼလႆႈၶိုၼ်ႈၵျွင်းၼႂ်း ထမ်ႇမေႃးတြႃး ထႃႇၼမိူင်းၼၢႆးၼႆႉ တဵမ်ၸၢႆးတဵမ်ယိင်း ၼုမ်ႇထဝ်ႈၸဝ်ႈၶႃႈ ပႃႇပီႇႁဝ်းၶဝ် မိူဝ်ႈၼႆႉ လိူၼ် 7 မႂ်ႇ လိူၼ် 7 လွင်ႈ 6 ဝၼ်းလႄႈ ၸွင်ႇလႆႈမႃးပဵၼ်ၽၢင်ပၢင်ပွႆးႁဝ်းႁႃး သြႃႇတၵႃႇ မႄးသိုပ်ႇၵပ်းၸပ်းလူၺ်ႈ ၵၢၼ်ပရိယတ်ႉ ပရိပတ်ႉၵႃႇ ပရိဝေႇထၵႃႇ ပရိသႃႇသၼႃႇၽြႃးပဵၼ်ၸဝ်ႈ ဢၼ်လႆႈထွမ်ႇဝႆႉ မၢတ်ႈဝႆႉ တွင်းဝႆႉ တြႃးသုၵ်ႈႁူသီၸႂ် ၽႂ်မၼ်းၵူႈၵေႃႉ ၼင်ႇႁိုဝ် တေႃးသၶျေႃႉ မေႃးႁၶျေႃႉ လေႃးၽ ဢၵုသူဝ်ႇတြႃးၶျေႃႉၼၼ်ႉ ၽႂ်ၵေႃႉလႂ်ၽႂ်သေ မေႃဝႃႈ ပိူဝ်ႈၵႃႈမီးၸႂ် ၸေႇတၼႃႇ သတ်ႉထႃႇတြႃး ထမ်ႇမသဝၼတြႃး ထမ်ႇမသဝၼတြႃး ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇလူဝ်ႇပေႉပေႉဝႃႈဝႃႈ ၽဝၸၢတ်ႈၼႆႉသေယဝ်ႉလႄႈ ႁဝ်းႁႃးသြႃႇတၵႃႇ တေႃႇလႆႈမႃးၵိူတ်ႇႁူပ်ႉၽူမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ တိုၵ်ႉႁိူဝ်ႈႁိူင်းပိုင်ႈထွင်ႇ တိုၵ်ႉပွင်ႇတိုၵ်ႉလႅင်း ၽႂ်ၵေႃႈလီပႅင်းလီပႅင်း လီတွင်းလီထွမ်ႇလီမၢတ်ႈ ၸဵမ်ဢၼ်လိၵ်ႈၸၢတ်ႈ လိၵ်ႈၼုမ်ႇလိၵ်ႈၵႄႇသေ ဢမ်ႇၵႃး ၵိုၵ်းပႃး ႁႂ်ႈလႆႈမီးၸႂ်ၸေႇတၼႃႇ ပႅတ်ႈပႅတ်ႈထၢၼ်းထၢၼ်း တင်ႈတႄႇဢဝ်တႃႇၼ သီႇလလႄႈ ၵမ်ႇမထၢၼ်းၼၼ်ႉ ႁႂ်ႈလႆႈမီးဝႆႉ ၵိုၵ်းၵိုၵ်းၵပ်းၸပ်းဝႆႉ ၼႂ်းတူဝ် ယိင်းၸၢႆးႁဝ်းၶဝ် ၼုမ်ႇထဝ်ႈၸဝ်ႈၶႃႈ ပႃႇပီႇၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈၼၢင်းၵူႈၶုၼ် တဵမ်မၼ်းၵူႈပွၵ်ႉၵူႈယွမ်ႇ ပွင်ႇပၢႆၸၼ်ႉ ဝၼ်းတူဝ်ဝၼ်းဢွၵ်ႇ တင်းသဵင်ႈတင်းလၢႆလႄႈ ဢၼ်လႆႈမႃးၶဝ်ႈဝတ်ႉၼႂ်း ဢထမ်ႇဝိႁၢၼ်ၵၢၼ်ၵျွင်း ယၢမ်းၽွင်းမိူဝ်ႈလိူၼ် 7 လွင်ႈ 6 ၶမ်ႈၼႆႉ ၶဝ်ႈပဵၼ်မိူဝ်ႈလီဝၼ်းၵႃႈ ဝၼ်းၵလႃး ဝၼ်းထီႉ 5 လႄႈ ပဵၼ်ၼႃႈတွင်းမိူဝ်ႈၼႆႉယူႇယဝ်ႉ။ ၸွင်ႇဝႃႈ ႁႂ်ႈလႆႈပဵၼ်ထမ်ႇမသဝၼ ၸဝ်ႈတြႃးပုၵ်ႉၵူဝ်ႇ လႆႈလူလႆႈထွမ်ႇလႆႈယိၼ်း လႆႈလူလႆႈပွင် လႆႈလူလႆႈလွင်း လႆႈမီးႁူသွင်ၶွၼ် ႁဵတ်းၼင်ႇဝၢၼ်ႇၶမ်းလႅင် တူၺ်းၼမ်ႉၼွမ်းသႅင်သၢင်ႇသီႈလႄႈ ၽႂ်ၵေႃႈၸီႉၸႂ်ၸီႉ ၸေႇတၼႃႇ ပေႃးတၼ်းမွၵ်ႇမူဝ် မၢင်ႁိူၼ်းမႃးပဵၼ်ၽူဝ် မၢင်ႁိူၼ်းဢၼ်မႃးပဵၼ်မေး မၢင်ႁိူၼ်းမႃးၵေႃႈ မႃးၸွတ်ႇမႃးၸီႉ တီႈလူၺ်ႈၵူၼ်းထဝ်ႈၸဝ်ႈၶႃႈ တင်းသဵင်ႈတင်းလၢႆလႄႈ ၸင်ႇလႆႈဢွၼ်ၵၼ်မႃးႁဵတ်းပၢင်ပွႆး ထမ်ႇမသဝၼတြႃး မုၼ်ၸၢင်းၸဝ်ႈၵေႃႈ ပဵၼ်ပုၵ်ႉၵူဝ်ႇၵရိၵ ထမ်ႇမတေႇသၼႃႇတြႃး ႁႂ်ႈႁဝ်းႁႃးသြႃႇတၵႃႇၼၼ်ႉ ပေႃးလွတ်ႈၽေးလွတ်ႈလၢၼ်ႇ ၽေးၵၢင်ၼၼ်ႉၵၢင်ၽႃႉ ၽေးတၢင်းတူဝ် ၽေးတၢင်းႁွင်ႇ ၽေးတၢင်းၸၢၼ်း ၽေးတၢင်းတူၵ်း ၽေးတၢင်းဢွၵ်ႇ ၽေးဢွၵ်ႇၽေးၵွင်ႈ ႁွင်ႈၶူဝ်း ၽေးငူးၽေးငဝ်း ၽေးသိူဝ် ၽေးမီ ၽေးဢမ်ႇလီ တင်းသဵင်ႈၼၼ်ႉ ၼင်ႇႁိုဝ်ဝႃႈ သြႃႇတၵႃႇ ပေႃးလွတ်ႈသၢင်ႈၵၢင်သေ ၽေးၵႃႇ ၽေးမႃး ၽေးၵႃး ၽေးလေႃႉ ၽေးမႆႈၽေႃႉ ၵွၼ်ႇလိင်း ၽေးယိင်း ၽေးၸၢႆး ၽေးၵႂၢႆး ၽေးမူဝ်း ၽေးမဵဝ်းဢမ်ႇလီ ၶေႃႈၵျႃႇမႃႇ တင်းသဵင်ႈတင်းလၢႆၼၼ်ႉ ႁႂ်ႈလႆႈဝိၼၢတ်ႈၵၢၼ်ၵၢင်းသေ ၵၢၼ်သေၵျွင်း ႁႂ်ႈလႆႈဝိၼၢတ်ႈၵၢၼ်ၵၢင်းသေ ဢိူင်ႇပႅင်ႇပႅင်ႇယွင်း မဵဝ်းၼႄၼၼ်ႉ ထႃႇၼ တၼ်းႁဵင်း ၵဵင်းတုင် ပွၵ်ႉမိူင်းၼၢႆး ပႃႇမၢၼ်ႈ တင်းသဵင်ႈတင်းလၢႆ ၵႃးၵိုၵ်းပႃး တၵႃႇဢမျႃး ၵူႈဝၢၼ်ႈၵူႈၼႃး ဢၼ်လႆႈမႃးထွမ်ႇမႃးယိၼ်းၼႆႉ ႁႂ်ႈပေႃးလႆႈလွတ်ႈၽေးလွတ်ႈရၢၼ်ႇ ၽေးၵႂၢင်ႈရၢၼ်ႇၵႂၢင်ႈ ယၢင်ႇသူႇႁႃႈပႃး ဝိပတ်ႉတရႃႇသီႇပိူင် တၢမ်ႇ 10 ပိူင် ဢုပတ်ႉ 16 ပိူင်လႄႈ ၶေႃႈၵျႃႇမ 32 ပိူင် ၽေး 25 တႃႇၼႃႇ 96 ယႃႇပေတူၵ်းၶဝ်ႈၼႂ်းဝၢၼ်ႈ ယႃႇပေတူၵ်းၶဝ်ႈၼႂ်းၵျွင်း ယႃႇပေတူၵ်းၶဝ်ႈၼႂ်းၼိူဝ် ယႃႇပေတူၵ်းၶဝ်ႈၼႂ်းယေး မဵဝ်းၽေးဢမ်ႇလီၼၼ်ႉ ဢဝ်တင်းၵုင်ႇၽြႃးပဵၼ်ၸဝ်ႈ ၵုင်ႇတြႃးတေႃႇၸဝ်ႈ ဢဝ်တင်းၵုင်ႇဢတိယတၼႃႇတေႃႇၸဝ်ႈသၢမ်ပႃးသေယဝ်ႉလႄႈ ႁူမ်ႇမိူၼ်ၼင်ႇၸွင်ႈလူင်လီ ထီးလူင်ယႂ်ႇ ႁူမ်ႇသႂ်ႇၼိူဝ်ဝၢၼ်ႈၼိူဝ်မိူင်း ၼိူဝ်ၵၢၼ်ၼိူဝ်ၵျွင်း ၼိူဝ်တၵႃႇပွင်းပွင်း တင်းသဵင်ႈတင်းလၢႆ ႁႂ်ႈပေႃးလႆႈၵတ်းၸႂ်ယဵၼ်ၶေႃး ႁႂ်ႈပေႃးသုၵ်ႉၶေႃးၶျၢမ်းသႃႇ မင်ႇၵလႃႇပၢၼ် တဵမ်လဵၵ်းတဵမ်ယႂ်ႇ ၼုမ်ႇထဝ်ႈၸဝ်ႈၶႃႈ ပႃႇပီႇၵူႈတီႈၵူႈတၢင်း ၵႃႈပဵၼ်ၽေးတင်းသဵင်ႈၼၼ်ႉ ႁႂ်ႈလွတ်ႈသၢင်းၵၢင်းသေလႄႈ ၵႃႈပဵၼ်ဢၵျူဝ်းတင်းသဵင်ႈၼၼ်ႉ ႁႂ်ႈလႆႈၶၢမ်ႇၸႃးၸၢၼ်ႇၸႃး ဢၵျူဝ်းတြႃးၼၼ်ႉ ႁႂ်ႈလႆႈပၼ်တဵမ်ႁူတဵမ်ၸႂ် ၽႂ်မၼ်းၵူႈၵေႃႉ ႁႂ်ႈလႆႈမၢတ်ႈဢဝ်တွင်းဢဝ် သိုဝ်ႈၽႂ်ႁဵင်မၼ်းသေၵမ်းလႄႈ တႃႇပၵ်းပႂ်ႉတၵႃႇႁဝ်းၶဝ် ၶတ်းၸႂ်ၵျူဝ်းၸႂႃး မၢင်ၸဝ်ႈမၢင်ၶုၼ်မၢင်ၼၢင်းၵေႃႈ ၶီႇၵႃးမႃး မၢင်ၸဝ်ႈမၢင်ပႃးၵေႃႈ ပႆလိၼ်မႃး ၵမ်ႈၽွင်ႈၵေႃႈ ၶီႇၶႅပ်းတိၼ်မႃး ၵမ်ႈၽွင်ႈၵေႃႈ ပႆလိၼ်မႃးလၢႆလၢႆလႄႈ ၸွင်ႇဝႃႈလႆႈမႃးပဵၼ်ပၢင်ပွႆးထမ်ႇမသဝၼႃႇတြႃး တီႈၼႂ်းၵၢၼ်ၵႃႇၵၢင်ၵျွင်း ယၢမ်းၽွင်းၶိုၼ်းဢိူင်ႇဢိူင်ႇ ၽႂ်ၵေႃႈမႃးပိုင်ႈတႂ်ႈ ဢတိယတၼႃႇတေႃႇၸဝ်ႈသၢမ်ပႃး မီးႁူသွင်ၶွၼ် ပႂ်ႉထွမ်ႇတြႃး မီးၸႂ်လႄႈ မီးပႂ်ႉထွမ်ႇတြႃး မီးတႃသူပ်းလႄႈ ပႂ်ႉလၢတ်ႈလူၺ်ႈတွၼ်ႈလွင်ႈလူၺ်ႈၽႃႇသႃႇတြႃး မီးႁူလႄႈ ပႂ်ႉထွမ်ႇတြႃး မီးၸႂ်လႄႈ ပႂ်ႉၸဵၼ်းၸႃး မၢတ်ႈဢဝ်တွင်းဢဝ် ဢၼ်ဝႃႈၼႆႉ ၽြႃးၽႂ်သေမဝ်ႇဝႃႈ ၵွႆးၵႃႈ ႁႂ်ႈပေႃးပဵၼ် ဢတ်ႉတႁိတၵုသူဝ်ႇ ပရႁိတၵုသူဝ်ႇ ၵေႃႉၶႂ်ႈၵေႃႉၶႂ်ႈၵေႃႉလႆႈၵေႃႉထွမ်ႇ သေယဝ်ႉၵေႃႈ ႁႂ်ႈပေႃးပဵၼ်ဢၵျူဝ်းသိုဝ်ႈၽႂ်ႁဵင်မၼ်း မိူဝ်ႈဝၼ်းလိူၼ် 7 လွင်ႈ 6 ၶမ်ႈၼႆႉ ႁဝ်းၵေႃႈၸင်ႇလႆႈပဵၼ် ပုၸ်ႉထမျၢတ်ႈတႃႇ ထမ်ႇမတေႇသၼႃႇတြႃး ပၼ်တၵႃႇဢမျႃးၶဝ် ၵူႈၵေႃႉၵူႈၵူၼ်း ႁႂ်ႈပေႃးမီးမႃးၼႂ်းႁူဝ်ၼူၼ်း ဢိတ်းၸေႇဢေးၼီႇ 14 သွင်တၢင်းလိၵ်ႈၼၢင်း တင်းသဵင်ႈတင်းလၢႆ ၼုမ်ႇထဝ်ႈၸဝ်ႈၶႃႈ ပႃႇပီႇ ၽြႃးၽႂ်သေမဝ်ႇဝႃႈ ၵွႆးၵႃႈ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း တီႈၼႂ်းၵျွင်းထႃႇထႃႇၼ ထႃႇသြႃႇၸဝ်ႈႁဝ်း ထမ်ႇမေႃးတိယထႃႇၼ မိူင်းၼၢႆးၸၢႆးယိင်းႁဝ်းၶဝ် ၽယႃးဝႆႉမၼ်းမဝ် ၽယႃးဝႆႉမၼ်းၸေႃး ၵေႃႉလႂ်ၵေႃႈ မၢတ်ႈဢဝ်တွင်းဢဝ်သေၵမ်း လူၺ်ႈၵႃႈတႃႇတြႃးၼႆႉ မၼ်းဝႃႈႁင်းၵူၼ်းၵေႃႉၼႆႉၵေႃႈၼႃႇ ဢမ်ႇၸႂ်ႈၼႃႇ။ တြႃးၼႆႉ မၼ်းဝႃႈႁင်းၵူၼ်းမဝ်းမိူဝ်ႈလဵဝ် ဢမ်ႇၸႂ်ႈ၊ မၼ်းဝႃႈႁင်းၵူၼ်းၵူႈပွၵ်ႈ ဢမ်ႇၸႂ်ႈၼႃႇ။ တြႃးၼႆႉ မဵတ်ႉတႃႇၽဵင်ႇပဵင်း မဵတ်ႉတႃႇၽဵင်ႇပဵင်း ၵူႈၸီႇၸီႇၸိင်ႇ ပႅတ်ႇပႃႇသီႇၼႃႈပႅတ်ႇတၢင်း ဢမ်ႇၸႂ်ႈဝႃႈၼႄၼၢင်း ဢမ်ႇၸႂ်ႈဝႃႈၼႄၶုၼ် ဢမ်ႇၸႂ်ႈဝႃႈၼႄယိင်း ဢမ်ႇၸႂ်ႈဝႃႈၼႄၸၢႆး ဢမ်ႇဝႃႈႁင်းၼၢႆး ဢမ်ႇဝႃႈႁင်းပူႇ ၵွႆးၵႃႈ ၵူၼ်းႁဝ်းၼႆႉ ယူႇၼႂ်းလေႃးၵႃႉၼႆႉ ပေႃးမၼ်းထုၵ်ႇပဵၼ်မႃးလႄႈ လူဝ်ႇလႆႈထူပ်းၺႃး ဢၼ်တြႃးႁေႃးဝႆႉၼၼ်ႉ တြႃးၶႆႈၼႄးၵဝ်လူင် ဢၼ်ဝႃႈၼၼ်ႉ ယႃႇပေဝႃႈသေၵမ်းလူၺ်ႈတႃႉ။ ၵွႆးၵႃႈ တြႃးၼႆႉ ဢမ်ႇၼႄးၽႂ်ၼႃႇ၊ တြႃးပွင်ႇၸႂ် တြႃးသုၵ်ႈသႂ် တြႃးၸႂ်မၢတ်ႈ တြႃးၸႂ်တွင်း ၼႂ်းၵျွင်းမိူင်းၼၢႆး ၸၢႆးယိင်းႁဝ်းၶဝ် သမ်ႉဝႃႈ ၶဝ်လႆႈမၢတ်ႈဝႆႉလီလီ တွင်းဝႆႉၶႅမ်ႉၶႅမ်ႉ တြႃးဢၼ်တေလႆႈသိုပ်ႇပၼ် တၵႃႇဢမျႃးၶဝ် ၵူႈၵေႃႉၵူႈၵူၼ်း။ ၵွႆးၵႃႈ မိူဝ်ႈဝၼ်းၼၼ်ႉ ဝၼ်းထီႉ 16 ၼၼ်ႉ လႆႈမႃးပုပ်ႉပဵၼ်ပၢင်ပွႆး ထမ်ႇမတႃႇရိၵပုၵ်ႉၵူဝ်ႇတြႃး တေႇသၼႃႇတြႃး ဢမျႃးၶဝ်ၵေႃႈ လႆႈမႃးထမ်ႇမသဝၼႃႇတြႃး ပဵၼ်ပွၵ်ႈၼိုင်ႈ ပထမလႄႈ ၵွႆးၵႃႈ ယၢမ်းၽွင်းတေႃႇၼင်ႇၸိူင်ႉၼႆ ၸင်ႇပူၼ်ႉမႃးၼႃႈတွင်း တေ 16 ၼႂ်း 5 လိူၼ်ၼၼ်ႉ တေႃႇမႃးထိုင်မႃးၼႃႈတွင်း 6 လိူၼ် 5 ဝၼ်းလႄႈ 5 ဝၼ်း 6 လိူၼ်လႄႈ ၸင်ႇလႆႈမီးပဵၼ်ပၢင်ပွႆး ထမ်ႇမသဝၼႃႇတြႃး ထႅင်ႈပွၵ်ႈသွင်ယူႇယဝ်ႉ။ ၵွႆးၵႃႈ တြႃးဢၼ်ႁေႃးမႃး မိူဝ်ႈၶမ်ႈသိုၼ်း ၶမ်ႈသၢၼ်း ၶမ်ႈမူင်းပူၼ်ႉၼၼ်ႉ တင်းယိင်းတင်းၸၢႆးႁဝ်းၶဝ် ၵမ်ႈၽွင်ႈၵေႃႈတေတွင်း ၵမ်ႈၽွင်ႈၵေႃႈတေဢမ်ႇတွင်း ၶုၼ်ႁေႃပွင်းပွင်းၼႃႈ တင်းသဵင်ႈတင်းလၢႆႁဝ်းၶဝ် ဢၼ်တေမၢတ်ႈဢဝ်တွင်းဢဝ်လႄႈ ငဝ်ႈတေႃႇပၢႆၵေႃႈ ဢမ်ႇတူၵ်းႁၢႆ ၵွႆးမီးဢဝ်ၸၢၵ်ႈတီႈၵွႆးလႄႈ ၵွႆးၵႃႈ တၵႃႇယိင်း တၵႃႇၸၢႆး တၵႃႇၼၢႆးႁဝ်းၶဝ် မၢင်ၵေႃႉၵေႃႈတေတွင်းဢေႃႈ မၢင်ၸၢႆးၵေႃႈတေတွင်း မၢင်ယိင်းၵေႃႈတေတွင်း ၵွႆးၵႃႈ ယၢမ်းၽွင်းတီႈၶမ်ႈၼႆႉ တေလႆႈတေႃႉတႆႇၶႆႈသိုပ်ႇၵႂႃႇထႅင်ႈ ၶၢၼ်းသွင် ၸွမ်းၼင်ႇဢလွင်းတေႃႇၽြႃးပဵၼ်ၸဝ်ႈႁဝ်း ပဵၼ်ၸိူင်ႉႁိုဝ် ၸွမ်းၼင်ႇၼၢင်းၸႅမ်လႅမ် ပဵၼ်ၸိူင်ႉႁိုဝ် ၸွမ်းၼင်ႇဢေႇၵၼ်ႇတမွင်ႇၸေႃႇမႃး ပဵၼ်ၸိူင်ႉႁိုဝ် ၸွမ်းၼင်ႇၼၢင်းလႅမ်ၸႅမ် ပဵၼ်ၸိူင်ႉႁိုဝ် ၸွမ်းၼင်ႇဢလွင်းၽြႃးပဵၼ်ၸဝ်ႈ သုဝတ်ႉတၵေႃႇၽႃႇရ ပီႈၼွင်ႉ ပဵၼ်ၸိူင်ႉႁိုဝ် ၵိုဝ်ထဝ်ႈလၢၼ်ႉႁွင်ႇ ၼင်ႇႁိုဝ်ပေႃးမၢတ်ႈပေႃးတွင်း တီႈၼႂ်းၵျွင်းၼႆႉ ၽႂ်ၵေႃႈမၢတ်ႈဝႆႉတွင်းဝႆႉ ထွမ်ႇဢဝ်ၵဵပ်းဢဝ် သိုဝ်ႈၽႂ်ႁဵင်မၼ်းသေၵမ်းလူၺ်ႈတႃႉ တၵႃႇပႃႈပီႈယိင်းၸၢႆးႁဝ်းၶဝ် ဢၼ်လႆႈမႃးထွမ်ႇတြႃးၶမ်ႈၼႆႉ ၵွႆးၵႃႈ တီႈၶူဝ်ၵေႃႈလူဝ်ႇၶူဝ် တီႈယုမ်ႉၵေႃႈလူဝ်ႇယုမ်ႉ တီႈၺႅၼ်ႈၵေႃႈလူဝ်ႇၺႅၼ်ႈ ပေႃးမၼ်းမႅၼ်ႈၸႂ်ႁဝ်းၵေႃႈ ထုၵ်ႇလႆႈယုမ်ႉဢဝ်လီလီ ဢၼ်ဝႃႈၼၼ်ႉ ၵွႆးၵႃႈ ဢဝ်ၸႂ်ၸေႇတၼႃႇ သတ်ႉထႃႇတြႃးတၵႃႇႁဝ်းၶဝ် သၽေႃးၵၢင်ၸႂ် ပေႃးပဵၼ်မီး လွင်ႈတၢင်းမၼ်းမီးၼင်ႇၼႆယူႇယဝ်ႉ။ ၵွႆးၵႃႈ တြႃးတေႃႇၽြႃးပဵၼ်ၸဝ်ႈႁေႃးဝႆႉ ဢၼ်ဝႃႈၼႆႉၸိုင် ႁဝ်းပေႃးပဵၼ်ၵုသူဝ်ႇ ဢၼ်ဝႃႈၼၼ်ႉ ပဵၼ်ဢုပ်ႇၵူႈတီႈၵူႈတၢင်းလႄႈ ၵၢၼ်ၵုသူဝ်ႇ ဢၼ်ဝႃႈၼႆႉ ႁဝ်းလႆႈမၢတ်ႈဢဝ်တွင်းဢဝ် သိုဝ်ႈၽႂ်ႁဵင်မၼ်းသေၵမ်းလူၺ်ႈတႃႉ ၼင်ႇၵႃႈတၵႃႇႁဝ်းၶဝ် ၶႂ်ႈမႃးပဵၼ်ပၢင်ပွႆးထမ်းၶမ်ႈၼႆႉၵေႃႈ လႆႈပဵၼ်ယူႇယဝ်ႉ။ ၼင်ႇဢၼ်လႆႈမႃးပဵၼ်ပၢင်ပွႆးၶမ်ႈၼႆႉ ၶႂ်ႈၶီႈမိူဝ်ႈဢူတ်း ၶႂ်ႈတူတ်းမိူဝ်ႈယိူၼ်ႉလႄႈ ၸွင်ႇဝႃႈလႆႈပၼ်ဢၶႂၢင်ႉဝႆႉ ၵူႈလွင်ႈလွင်ႈယူႇယဝ်ႉ။ ယူႇဝႃႈ ၵႂႃႇထွမ်ႇတြႃးၶမ်ႈဝႃး ႁၢမ်ႈၸၢင်ႈၶီႈၸၢင်ႈတူတ်း ဢူတ်းဢဝ်တင်းၶိုၼ်း လႆႈတွင်ႉႁႃးၵဝ်ဝႃႈၵဝ် ပေႃးၸၵ်းပဵၼ်တွင်ႉၵႅၼ်ႇၵႂႃႇ ဢၼ်ဝႃႈၼၼ်ႉ ယႃႇပေလႆႈပဵၼ်သေၵမ်း။ မဵဝ်းၵူၼ်းႁဝ်းၼႆႉ မၼ်းပႃးမႃးၵူႈၵေႃႉၵူႈၵေႃႉယူႇယဝ်ႉ၊ ပႃးၶီႈပႃးတူတ်း ပႃးမႃးမူတ်းမူတ်းယဝ်ႉ၊ ဢမ်ႇၸၢင်ႈဝႆႉၵႃႈႁိူၼ်းသေဢိတ်းလႄႈ ၸင်ႇဝႃႈလႆႈပႃးမႃးၽႅဝ်တီႈၵျွင်းၼႆႉယူႇယဝ်ႉ။ ဝႆႉၵႃႈယၢမ်းၽွင်းဢၼ်မၼ်းၶႂ်ႈဢွၵ်ႇၵေႃႈ ၵႂႃႇထွၵ်ႇၵႆၵႆသေ ၸင်ႇၵွႆႈၶိုၼ်းမႃးထွမ်ႇၵေႃႈ ဢမ်ႇပဵၼ်သင် ဢမ်ႇၽိတ်းတြႃးၵူၺ်းၼႃႇ။ ႁဝ်းဝႃႈၶႂ်ႈတူတ်းၵေႃႈ ၶျွတ်ႉၶႅပ်ႉႁဵတ်းလႆႈတူတ်း ပေႃးၼႆၸိုင် ဢမ်ႇၽိတ်းတြႃးၵူၺ်းၼႃႇ။ တြႃးတေႃႇၽြႃးပဵၼ်ၸဝ်ႈ ဢမ်ႇပၼ်ၽႂ်တူတ်းၵေႃႈ တြႃးဢမ်ႇဝႃႈ ပႃႈပီႈႁဝ်းၶဝ် ၵေႃႉလႂ်ၽႂ်သေဢမ်ႇဝႃႈ။ ၵူၺ်းၵႃႈ ယၢမ်းလဵဝ်ၼႆႉ ႁဝ်းလႆႈဝႆႉၸႂ် ၸေႇတၼႃႇ သေလႄႈ ၸူမ်းထွမ်ႇႁွမ်ၸူမ်းဢဝ် သိုဝ်ႈၽႂ်ႁဵင်မၼ်း မိူဝ်ႈဝၼ်းလိူၼ် 7 မႂ်ႇ လိူၼ် 7 လွင်ႈ 6 ဝၼ်းၼႆႉ ႁဝ်းပေႃးလီမၢတ်ႈလီတွင်း တီႈၼႂ်းၵျွင်းၼႆႉ ပေႃးပဵၼ်ၼႃႇ ပေႃးပဵၼ်ပုၵ်ႉၵူဝ်ႇထမ်ႇမ ထမ်ႇမသဝၼႃႇ ထွမ်ႇတြႃး ႁဝ်းလႆႈၶၢမ်ႇၸၢမ်ႇၸႃး ဢၵျူဝ်းမၢၵ်ႈလီတၢၼ်ႇ ၽူဝ်ႇလီတၢၼ်ႇ ၼိပ်ႉပၢၼ်ႇထူး သိုဝ်ႈၽႂ်ႁဵင်မၼ်း ႁဝ်းလႆႈၶၢမ်ႇၸၢမ်ႇၸႃး ဢၵျူဝ်း ယႂ်ႇယႂ်ႇၼမ်ၼမ် သေၵမ်း လူၺ်ႈတႃႇယိင်းၸၢႆးႁဝ်းၶဝ် ၵူႈၵေႃႉၵူႈၵူၼ်း သင်ႇၶႃႇၽွင်းၽွင်း ၼႂ်းၵျွင်းတင်းသဵင်ႈ ႁဝ်းလႆႈၶၢမ်ႇၸၢမ်ႇၸႃး ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇတၼ်ႇတႃႇ ၸဝ်ႈတႃႇၼတြႃး ထွမ်ႇယိၼ်းႁဝ်းၶဝ် ႁဝ်းလႆႈမၢတ်ႈဢဝ် တွင်းဢဝ် သူးတွင်းဢဝ် ၵျွင်းလွင်ႈတြႃး ၸဝ်ႈလွင်ႈလီလွင်ႈမျၢတ်ႈ ပေႃးဝႃႈၵူႈၸၢတ်ႈၵူႈၸၢတ်ႈၼၼ်ႉ ႁဝ်းလႆႈၶၢမ်ႇၸႃးတၢင်းလီ သိုဝ်ႈၽႂ်ႁဵင်မၼ်း သေၵမ်း လူၺ်ႈတႃႇၼေႃႈ။ ၼမေႃး တသ်ႉသ ၽၵဝတေႃး ဢရဟတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သိၵေႃးပႃႇယ သိင်ႇဝေႇယ သႃႇထု သႃႇထု။ ၼင်ႇၼႆ မိူဝ်ႈသွင်ၶွၼ်ႇဢွၼ်ႇလွၼ်ႇ ဢဝ်မိူၼ်ႁဵဝ်းသႅင်ပၼ်း ႁဵဝ်းသႅင်ၸၼ်ၵူႁွမ် ၼူပွႆႇဢႃႇလီႇၵေႃႈ မႅင်သီပၼ်းလမ်း သၢမ်ၵမ်း သၢမ်ၶမ်း ၵိင်ႇမႂ်ႇၵေႃႈဝႃႈ သႂ်ယွင်ႈယွင်ႈၵေႃႈ မိူၼ်တင်းၶမ်းၶူင်းလိူင်ႁွင်ႇၵေႃႈ မိူၼ်တင်းဢဝ်မိူၼ်မူၼွင်ၵၢင်ၶၢႆ ဢဝ်မိူၼ်ငႃးပၢႆႁွမ်ၼူ ဢဝ်မႃးဝၢင်းၼိူဝ်ၸႃႇၸိၵ်းႁူဝ်ထုင်ႉၵႂၢင်ႈ ယၢမ်းတၢင်းၶႃႈတၢင်းဝႆႈၵႂၢမ်းငွမ်ႈ မိုဝ်းႁဝ်းဢဝ်မိူၼ်ပၢၼ်ပဝ်ႇၶူၺ်ႁွမ် မႅင်းလႄႈၽွမ်ႉၵၼ် ၽိုင်ႈမႃးတွမ်ပၢၼ်ၶူဝ်မွၵ်ႇလူင် ပူင်ထႅင်ႈမႂ်ႇမႂ်ႇဝႃႈ တွႆႇတၢၼ်ႇၶၢၼ်သႅင် ဢလွင်ႈယၢမ်းၽွင်းတိုၵ်ႉမီးၼမ် ဢဝ်မိူၼ်ႁဵဝ်းသႅင်ပၢၼ်ပၢင်း ယၢမ်းတၢင်းၽိုင်ႈမႅင်းလမ်ၵဝ် ၽိုင်ႈမႅင်းလမ်မူၼ်ႉၸီႉ တမ်ပၢၼ်ၶူဝ်ဢွၵ်ႇပွၵ်ႈထႅဝ်ပေႃႇထႅင်ႈမႂ်ႇမႂ်ႇယဝ်ႉ။ ၼႃႇၵသိတ်ႉမႃႇၼိဝ်ႉသွင်ႁႃႈ မိုဝ်းၶႃႈႁဵတ်းတၢၼ်ႇၼင်ႇမေႃလူင်ဝႃႈ ပၢၼ်ပၢၼ် ပၢၼ်ဢႃႇၵၢၼ်တေႃႇသၼ်ႇမႅင်းတၢပ်ႇ ပဵၼ်ၵၢပ်ႇၼႅင်သီႇလီၼႃႇ ဢဝ်မိူၼ်ၵတႃႇပၢင်ႇၵၢပ်ႇဝႃႈ ၵီႇတီႇဢၼ်ၼႆႉ ၶဝ်ႈပဵၼ်ပွႆးထမ်ႇမသဝၼႃႇ ပွႆးထမ်ႇမတေႇသၼႃႇ ၼုမ်ႇလေႃးလႄႈတင်းထဝ်ႈ ၸဝ်ႈၶႃႈပႃးပီႈ ပိူဝ်ႈၵႃႈၸႂ်ၵီႈပၢင်ႇ ပိုတ်ႇၸႄႈၽႂ်လဵၵ်ႉယႂ်ႇ ၽႂ်ၵေႃႈပေႃးႁွတ်ႈၼႂ်းဝၢင်းၵၢင်ၵျွင်း ပေႃးႁွတ်ႈထႅဝ်မႃး ၽႂ်ၵေႃႈပဵၼ်ထမ်ႇမသဝၼႃႇ တၵႃႇတြႃး ၽႂ်ၵေႃႈၸွႆႈၸွႆႈ ၶၢမ်ႇၼႆႉ ၸေႇၼႃႇၵေႃႈမႂ်ႇၼႃႇ ၸေႇၼႃႇသတ်ႉထႃႇၵေႃႈမႂ်ႇၼႃႇ တေႃးသၵေႃႈလၢႆထႃႈ ၽႂ်ၵေႃႈႁိုဝ်တွၼ်းပႃးမႃးယဝ်ႉ။ ၼႃႇၵၶႃႈၵေႃႈ ဢိင်ဢမီႇ ပုတ်ႉထထမ်ႇမမ သင်ႇၶ မႃႇတႃႇပိတႃႇ ဢႃႇၸႃႇရိယ မဝ်ႇၵႃႇၵိုၵ်းပႃး သုရႃႇသတိ 12 ယွတ်ႈ ပၢင်းႁွတ်ႈၼူးသေႃး ၸွမ်းၼင်ႇၸႃႇတေႃႇၸႃႇတိူၵ်ႈ လိူၵ်ႈၵႃႈလူၺ်ႈထမ်ႇမၵရုၼ်ႇ ႁႂ်ႈပေႃးသုၵ်ႈမူၼ်ႈသေသဝ်း ၸဝ်ႈၶႃႈပႃးပီႈ တီႈၼႂ်းၵျွင်းထႃႇၼထမ်ႇမေႃး တီႈထႃႇၼမိူင်းၼႆႉ ၸၢႆးယိင်းတင်းသဵင်ႈ ၵူႈပွၵ်ႈၵူႈဝၢၼ်ႈ ပႃႇမၢၼ်ႈတင်းသဵင်ႈ ပတ်းၵိင်ႇမဝ်ႇၸၢၼ်ႇ ၵွပ်ႈပိူဝ်ႈႁဝ်းႁႃးသေ ၵႂႃႇပႆလႆႈၼိပ်ႉပၢၼ်ႇ ပူၼ်ႉသဵင်ႈလႄႈ ၽႂ်လဵၵ်ႉယႂ်ႇ ၽႂ်ၵေႃႈတၵ်းတိုၵ်ႉသဝၢင်း ၸုၼ်မေႃႁေႃး တြႃးၼႆႉ ၸွင်ႇလႆႈႁေႃးၵႃႇထမ်ႇမတေႇသၼႃႇ ၽႂ်ၵေႃႈပေႃးႁၼ်ၸႅင်ႈလႅင်းၵႃႈၼႂ်းတူဝ်ႁေႃး ၸွင်ႇဝႃႈမိုဝ်းၶႃႈယိူင်ႈမိူၼ်မွၵ်ႇ သွင်သွၵ်ႇတွၵ်ႇတၢင်ႇဝႆႈ ၸင်ႇလႆႈဢေႃးၵႃႇဝၼ်ႇတၼႃႇ ၶႃႈတႃႇဝႆႈပုတ်ႉထထမ်ႇမသင်ႇၶ မႃႇတႃႇပိတႃႇလၢႆ သမ်ႉဢဝ်ဝႆႉမႃးတႃႇၸိၵ်းႁူဝ် ၵႂၢမ်းၵူမ်ႈလိူၼ်တူဝ် ၼၢင်းၵႃႈပၢင်ပွႆး ပၢင်ပွႆးၵေႃႈ မႄးသွႆးသၢမ်ၵိဝ်ႇ ၵႂၢမ်းလူႇၶဵၼ်ပွၼ်း ၵႂၢမ်းၵွမ်ႈၵႂၢမ်းၵူၼ်းတႆးႁဝ်း ဢဝ်မိူၼ်ပၢၼ်ပဝ်ႇၵွႆႁွမ်လႄႈ ၼႃႈႁိူဝ်ႈတြႃးၼႆႉၵေႃႈ မိူၼ်တၢင်းလႄႈ မိူၼ်တၢင်းတႅၼ်းၼႃႈ မိူၼ်တၢင်းတႅၼ်းႁႃတွမ်ၵေႃႈ ပၢၼ်ႁွမ်ၵႃႈႁင်းလမ်း တြႃးထမ်းၼႆႉ မိူၼ်တၢင်းမူႇမႂ်ႇၵေႃႈ ပေႃးသႂ်သၢင်ႇဝၢင်း ၶုၼ်ၼၢင်းႁဝ်းၶဝ်ၵေႃႈ ႁဵတ်းမိူၼ်တူဝ်လီပီတုင်း မႅင်းဢုင်းပျႃႇၸၼ်ၵေႃႈ ၽၢၼ်မွင်းယိၼ်း လိတ်ႉသႅင်တြႃး ၶမ်ႈလႆႈလိူၼ် 7 လွင်ႈ 6 ၶမ်ႈ ၽႂ်ၵေႃႈဢွၼ်ၵၼ်ၽႅဝ်မႃး ၼႂ်းဢၼ်ၼႆႉၼႃႇ ၸႃႉယၢမ်းၽွင်းတီႈၵျွင်းပျေႃႇသိူဝ်းၼူလႄႈ ၶမ်ႈၼႆႉ ၽႂ်ၵေႃႈပဵၼ်ပရမၵုသူဝ်ႇ တီႈၼႃႈထမ်ႇမသဝၼႃႇ ၸွမ်းထမ်ႇၸွမ်းမၢတ်ႈ ၸွမ်းႁူႉၸွမ်းလႆႈ ၽႂ်ၵေႃႈၸေႇတၼႃႇ ပၢင်းၽိုတ်ႇၶီႈမၼ်းၵႅၼ်ႇၵွႆၼႆ ၸေႇတၼႃႇသတ်ႉထႃႇတြႃးၼႆႉ မၼ်းတၵ်းလႆႈၵွႆယဝ်ႉ။ သွင်ဝႃႈ ၵမ်းၼႆႉ ႁဝ်းၵေႃႈ ဢိင်ပႅင်း တၵ်းသႅင်ငႃးပႃး လိူဝ်သေၼၼ်ႉ ၸဵမ်မၼ်းႁဵဝ်ႇ ၽႃႇၵဵင်ႇမႂ်ႇ သူႇရႃႇသတီႇ ၼၢင်းလႂ်ၵွၼ်ႇ မႃးဝႆႈ မႃးဝႆႈ လႄႈ ၵႂၢမ်းတႆးၼႄပၼ် ႁႂ်ႈဢၼ်ပေႃးတွင်း ဢလွင်းပၢၼ်ဢွၼ်ႇၵေႃႈ ထွၼ်ယၵ်ႉ ၼႃႈသၵ်းမႄႈ တႄႇၸပ်းၵပ်းမႃး ၵႂၢမ်းဝၢၼ်ၵေႃႈ မႂ်ႇထၢၼ်ႇတၢင်းယွၼ်း ၶူတ်ႉပဵၼ်ၵႂၢမ်းတႆး ဢဝ်မိူၼ်ပဵၼ်ၾႆးပုၵ်း သုင်ၵေႃႈ ၸူႇယၢၼ်တၢင်းၽၢၼ်ဝႆႉဢေႃႈ။ ႁၼ်သၽေႃးတြႃး ပွၼ်ႇလႅင်းၸႂ်ၵေႃႈ တူဝ်ၽႂ်ဝၼ်းငၢႆးငၢႆး ၸၢႆးယိင်းၼႂ်းၶိင်း ၼႂ်းၶိင်းပွၼ်ႇသႂ် သႂ်ၵေႃႈ တူဝ်ၽႂ်တူဝ်မၼ်း ယၢမ်းမႃးဝၼ်းဢွၼ်ၵၼ် ပွင်ႁႃပုင်ႇၺႃႇသိပႃး ထမ်ႇမသဝၼႃႇတြႃး ၽႂ်ၵေႃႈဢွၼ်ၵၼ် ၸေႃးၵျႃးၽႅဝ်မႃး တြႃးမွင်းယိၼ်း ၵႂၢမ်းၶိင်းမၵ်းမၢႆၵေႃႈ သႂ်ႇသႅင်ၵႂၢမ်းၵွင် ၶႂ်ႈမႃးၶႂ်ႈတွင်း ယၢမ်းၽွင်းၵေႃႈ ယိၼ်းမွၼ်းသိူၼ်းဢေႃႈ။ ငႃႈလွင်ႈတြႃး မႃးမီးတူဝ်ၽႂ်ၵေႃႈ တွင်းမႃးထွမ်ႇၼႃႇဝႃႈ ဢွၼ်ၵၼ်မႃးၽႅဝ်ၼႂ်းၵျွင်း မျႃးၽွင်ယိင်းၸၢႆး ႁႃႈထႆးၵႃႈတင်းလၢႆ ၶမ်းဝၼ်းသၢႆတွင်း ထမ်ႇမသဝၼႃႇ ႁႂ်ႈပေႃးပဵၼ်ၼၢႆးၵျူဝ်း မိူဝ်းၼႃႈပၢၼ်ယိုၼ်းပၢၼ်လိူၼ် ႁႂ်ႈပေႃးပိူင်သႂ်ၵူႈမၼ်း ၽႂ်ပၵ်းပႂ်ႉမီးၸေႇတၼႃႇ ထမ်ႇမသဝၼႃႇယဝ်ႉ။ ၸွင်ႇဝႃႈ ၶမ်ႈၼႆႉ ႁဝ်းၵေႃႈ ဢိင်ၵုင်ႇၽုင်းမျၢတ်ႈယဝ်ႉ ၼႂ်းတၵႃႇႁဝ်းၶဝ် တေဢမ်ႇလူင်လူၺ်ႈတၢင်းထဝ်ႈ တေဢမ်ႇသင်ႇၶႃႇတေႃႇၸဝ်ႈ တၢင်းသဵင်ႈမဝ်ႇၵေႇ တေဢမ်ႇသမ်ႇမၼေႇ ၵူႈတူၼ်ၵူႈပႃး တေဢမ်ႇတၢမ်ႇမျႃး ၵူႈပွၵ်ႈၵူႈယွင်ႈ ပႃးပႂ်ႉၶႆႈထွမ်ႇတႄႉ ၶႆႈထွမ်ႇဝႃႈ ပိူဝ်ႈၵႃႈမၼ်း ဝၼ်းထီႉ 5 6 လိူၼ်မိူဝ်ႈၼႆႉ ပဵၼ်ဝႆႉပၢင်ပွႆးမွင်း ဢိုတ်ႇၽုၺ်ႇ ပိုတ်ႇတႃႇၽႂ် ႁေႃးထႅင်ႈ ဢမ်ႇႁႅင်းလူးၵွၼ်ႇ လွၼ်ႉၵေႃႈ ႁႂ်ႈပေႃးမႅၼ်ႈၵူၼ်းထဝ်ႈၵေႃႈ ပေႃးလႆႈငႅၼ်းလႆႈယုမ်ႉ ၸွမ်းၽႃႇသႃႇၸႃႇၼႂ်းၸိၵ်း သီႇၼႃႇၼႂ်းလိၵ်ႈ သီႇၼႃႇၸိၵ်းမႂ်ႇႁိုဝ် ပိူဝ်ႈၵႃႈမိူဝ်ႈၼႆႉ ၶၼ်ဝၼ်းထွတ်ႈဝၼ်းမျၢတ်ႈ တႄႉၼင်ႇလၢတ်ႈႁွႆး ထမ်ႇမတေႇသၼႃႇ ၵူႈလႆႈထႃႈ ၽႂ်ၵေႃႈ ပေႃးမၢတ်ႈပႃးတွင်း ၽွင်းၽႂ်ၵွၼ်ႇၵၼ်ၽႅဝ်မႃး မၢင်ၸႃႉပႃးၸပ်းတီႈၼိူဝ်ၵႃး မၢင်ၸဝ်ႈမၢင်ပႃးၵေႃႈ ပႆၽၢႆႇလိၼ်မႃး မၢင်ၸဝ်ႈမၢင်ပႃး ၵိၼ်ၶဝ်ႈသေမႃး ၵွႆးၵႃႈ ၽႂ်ၵေႃႈယိၼ်းလႃႈ ယိၼ်းလႆႈတၢႆ ၽႂ်ၵေႃႈတွင်းၸူး ထမ်ႇမတေႇသၼႃႇတြႃး ၸွင်ႇဝႃႈ ၼုမ်ႇလႄႈတၢင်းထဝ်ႈဢိူၺ်း ၶမ်ႈၼႆႉ ၶဝ်ႈပဵၼ်ပွႆးထွတ်ႈပွႆးမျၢတ်ႈလႄႈ ပွႆးလၢတ်ႈမင်ႇၵလႃႇဝႃႈ ပွႆးဢၼ်သုၶၶျႃးမႃးၶျၢတ်ႈတႄႉ တႄႉဝႃႈဝႃႈ ပွႆးဢၼ်ဢွင်ႇသႃႇ ၶၢဝ်ႇလိုဝ်းသတၢင်းၵဵဝ်ႇယဝ်ႉ ပွႆးဢၼ်သၼႃႇ ပွႆးၼေႃႇပွႆးမျၢတ်ႈ ပွႆးဢၼ်လီၵႃႈၸၢတ်ႈ ၶိုၼ်းၼႃႈသိုပ်ႇထႅင်ႈ ပႆႇႁႅင်းလူးၵွၼ်ႇ လုၵ်ႈဢွၼ်ႇၵေႃႈပေႃးႁူႉ ၵူၼ်းထဝ်ႈၵေႃႈပေႃးတႄႉဝတ်ႉ လႆႈတႄႉဝတ်ႉထုသၢၵ်ႈသေႇ တေမၼ်းၸၢတ်ႈၼုမ်ႇၸၢတ်ႈၵီႇ ဢဝ်ပူႇမထူႉပႂ်ႉထွမ်ႇထႅင်ႈၼႃႇဝႃႈ ထေႇၶျႃႇ လွင်ႈတေႃႇၸဝ်ႈသမ်ႇၽႃႇ တၢင်းတိုၵ်းမီးတီႈႁဵင်လႂ် ၽႂ်ၵေႃႈယူႇပႆႇၸွမ်းႁူႉၸွမ်းႁၼ် ၸွင်ႇဝႃႈ တုတိယပရိသေႇတ ထမ်ႇမတေႇသၼႃႇ တေလႆႈႁေႃးပၼ် ဢဝ်မွၼ်းၶူဝ်းမွၵ်ႇပၢင်းၵၢပ်ႈၶီႈ ထေႇၶျႃႇ မႅင်းဢွၼ်ႇ ၸႂ်ၸပ်းသွႆႈႁဵဝ်ႈပတုင်မႃး ဢွၼ်ၽွမ်ႉၵၼ်ၸၼ် ၸွင်ႇဝႃႈ ၵမ်းၼႆႉ ယိၼ်းလႄႈ ယိၼ်းလႄႈ ယိၼ်းလူဝ်ႇၸႂ် ၽႂ်ၵေႃႈ ပၵ်းၵပႂ်ႉ ပဵၼ်သီၶုၼ်သီၼၢင်းထမ်းၼေႃႈ။ ၶုၼ်ၽႂ်ၵေႃႈ ၸေႃးလမ်ၵွႆသႂ်ၼႆႉ ၼႂ်းၸႂ်ပေႃးၶၢဝ်ၽူင်းၽူဝ်း ၽႂ်ၵေႃႈ ၵႂၢမ်းမူႇၸုင်ႁႃ ၽႂ်ၵေႃႈ ဝႃႇသၼႃႇၸွႆးမီး ပၢၼ်ၸီႇလူင်လၢင် ပၢင်ပွႆးတြႃး ဢွၼ်ၵၼ်ၽႅဝ်မႃး ၵႅၼ်ႇသုတ်းသၼ်ႇလႄႈ ၵမ်းၼႆႉ ၽႂ်ၵေႃႈ ပထွမ်ႇတွင်းမၢတ်ႈ လိၵလႃႇ သပ်ႉပိၺ်ႇၺုတၺၢၼ်ႇတြႃးၸဝ်ႈ ႁႂ်ႈပေႃးၶဝ်ႈၵႂႃႇ ႁူၼုမ်ႇလႄႈႁူထဝ်ႈ ႁႂ်ႈပေႃးသုၵ်ႈမူႇလႄႈသုၵ်ႈသဝ်း တီႈၼုမ်ႇလႄႈတၢင်းထဝ်ႈ တီႈမၼ်းသင်ႇၶႃႇတေႃႇၸဝ်ႈပဵၼ်ၸဝ်ႈ ၽႂ်ၵေႃႈပဵၼ် ပရမၸေႇတၼႃႇ ထမ်ႇမသဝၼႃႇ ပဵၼ်ပႃးတၢင်းဢဝ် ၽႂ်ႁႂ်ႈမၼ်းမုၼ်လမ်သဝ်း သီၸိူဝ်ႉသီလွင်ႈၼၼ်ႉယဝ်ႉ။ ၸွင်ႇၵၢမ်ႇၼႆႉ လီတၢမ်လီယဝ်ႉ 10 ပီ ၸွင်ႇ 1 ပီၼႆႉ ဢမ်ႇတၼ်း 1 လိူၼ်၊ 10 လိူၼ် တေလိူၼ်ၼႆႉ ဢမ်ႇတၼ်း 1 ဝူင်ႈ၊ 10 ဝူင်ႈၼႆႉ 1 ဝူင်ႈ ဢဝ်တၢမ် ဢမ်ႇတၼ်း 1 ဝၼ်း၊ မိူဝ်ႈၼႆႉ 10 ဝၼ်း 1 ဝၼ်း ဢမ်ႇတၼ်း ၼႃႇရီႇ ပဵၼ်ၸၼယၢမ်းလဵဝ်။ ၽႂ်ၵေႃႈ ပႅဝ်မႃးၼႂ်းၵျွင်း ယၢမ်းၽွင်ႈ တၵ်းလႆႈၼႅဝ်း ၵႃႈမဝ်ၵႂၢမ်းၼၵ်း မႄးသၵ်းမႄးသွႆး ပၢင်ပွႆးတြႃး ၶုၼ်လၢႆၼၢင်းမျႃး ပေႃးႁူႉယိၼ်းၸႅင်ႈလႅင်းႁၼ် တြႃးၸဝ်ႈႁေႃးပၼ် တီႈမိူဝ်ႈၸၢတ်ႈၵွၼ်ႇ ၵွၼ်ႇဢွၼ်ၽဝ်ႇႁိုင်ၼႃႇ ၵမ်ႇပႃႇၸႃႇတေႇ ပႃႇရမီႇပျေႃႇ ပႃႇရမီႇၵေႃႈဝႃႈ ယိင်းၸၢႆးႁႃထၢႆၵႃႈတင်းသဵင်ႈၼေႃႈ ၽႂ်ၵေႃႈတွင်းဢဝ်ၵၢမ်ႇၼၵ်းမႃး မီးမဝ်မၼ်းမဝ်တေႃႇတေႃႇ ၵွႆးဢၵႃႇ ဢၼ်ႁေႃးသေ ၶမ်ႈသိုၼ်းပူၼ်ႉမႃး ထွင်ႇဢႃႇထွင်ႇ ၶမ်ႈသိုၼ်းပူၼ်ႉမႃး သမ်ႉၼႃႇႁေႃးတြႃးထႅင်ႈၶမ်ႈၼႆႉ ၸွင်ႇလႆႈႁေႃးၵႂႃႇ ဢၼ်ဝႃႈ ႁဝ်းၸႂ်လမ်တေႃးသ လႄႈဢမ်ႇလႆႈၵိၼ်၊ ပေႃးဢမ်ႇမီးသိၼ်ၼႆ ဢမ်ႇမျၢတ်ႈ၊ ပေႃးဢမ်ႇမေႃလၢတ်ႈ ဢမ်ႇထုၵ်ႇၵႃး၊ ပေႃးဢမ်ႇမေႃလၢတ်ႈၵႂၢမ်း ဢမ်ႇထုၵ်ႇႁူပိူၼ်ႈ ဢမ်ႇထုၵ်ႇႁူပိူၼ်ႈ ဢၼ်ဝႃႈၼၼ်ႉ တႃႇလႆႈႁူၺ်ႇယႃႇပျႃႇ ထႃႇမၵရုၼ်ႇ ႁႂ်ႈပေႃးသုၵ်ႈမုၼ်ႇသီသဝ်း ၸဝ်ႈၶႃႈပႃးပီႈ ပိူဝ်ႈၵႃႈၵႃႈၼႆႉ ပဵၼ်ပွႆးထမ်ႇမသဝၼ်ႇ ၼႃႈႁၢင်ႈၵွင်ၵေႃႈ ၵႃႈၼႂ်းဝၢင်းဝိႁႃရ ၽုင်ၵၢင်ၵျွင်း တေႃႇၽႂ်ၵေႃႈ ပေႃးၽွင်း ပေႃးၽွင်းႁၢႆႁၢႆ ၸၢႆးၼႃႈဢလုင်း ၽႂ်ၵေႃႈ ၽွမ်ႉမႃး ၵႃႈၼႂ်းဝၢင်းၵျွင်း ၵၢင်လင်မွင်း ထမ်ႇမသဝၼ်ႇၼႃႇ ထမ်ႇမတေႇသၼႃႇ ပဵၼ်ဢသုင်သွင် ၽႂ်ၵေႃႈမႃး ပိုင်ႈပုင်ႇ ပိုင်ႈၽုင် ပိုင်ႈငဝ်း ယိူင်ႈမိူၼ်ၸွင်ငိုၼ်းၸွင်ၶမ်း ၵႄႈယင်မွင်းယဝ်ႉ။ ၸွင်ႇဝႃႈၼႆ ၶဝ်ပဵၼ် ဒုတိယပတိသီႇတ တွႆႇတၢၼ်း ၶႃႈၼႃႇသွင်ၼႆႉ ၵွပ်ႈပိူဝ်ႈမီးဝႆႉၼမ်ၼႃႇ ၽႃႇသႃႇၵႂၢမ်းမႃးၸႃႉ ၽႂ်ပေႃးလီဢၽိမတိထွမ်ႇ သၢမ်ယွမ်သီႇယွမ် ၸႃႇရၼုမ်ႇၵေႃႈမီး ၸၢတ်ႈၵႄႇၵေႃႈပႃး ဢမဵဝ်းၵူၼ်းႁဝ်းထွမ်ႇတြႃးၼႆႉ ၵွႆးၵႃႈသတိလီလီ ဢၼ်ဝႃႈၼႆႉ ၵမ်ႇမၽွင်ႈၵူၼ်းမႃးထွမ်ႇတြႃးၼႆႉ မၼ်းမီးလၢႆၸိူဝ်ႉလၢႆမဵဝ်းလူးၵွၼ်ႇ။ ဢမ်ႇဝႃႈ လုၵ်ႈဢွၼ်ႇၵူၼ်းၼႃႈထဝ်ႈ ၸဝ်ႈဢၶႃႇပႃႇပီႇ တီႈၼႆႈတီႈၼၼ်ႈ ပိူဝ်ႈၵႃႈၵူၼ်းမႃးတူၺ်းတြႃးထွမ်ႇတြႃးၼႆႉ မၼ်းမီးသၢမ်ၵေႃႉသီႇၵေႃႉလူးၵွၼ်ႇ။ ၵေႃႉၼိုင်ႈမႃးလူ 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 ၵေႃႉၼိုင်ႈမႃးတူၺ်း ၵေႃႉၼိုင်ႈမႃးထွမ်ႇတြႃး။ ၵွပ်ႈပိူဝ်ႈႁေႃးၵႂႃႇ ၽႃႇသႃႇၵႂၢမ်းတႆးလူၼ်ႉလူၼ်ႉ တႄႉၼႃႇဝႆႉၽေႃႈ ဢၼ်မႃးလူလႄႈမႃးထွမ်ႇၼၼ်ႉ တေႃႇတေႃႇပဵၼ်တြႃးၸႅတ်ႈတြႃးၸၢင်ႇ ယႃႇၸဝၢင်ႇ မီးဝႆႉၼႂ်းၸႂ် ဢၼ်လႆႈမႃးလူပဵဝ်မၼ်း လႆႈမီးၽႂ် ၵွႆးၵႃႈထွမ်ႇၵွၼ်ႇတြႃးၼႆႉ ပွင်ႇလႅင်းၸႅင်ႈၼႂ်းၸႂ်။ ဢၼ်မႃးလူၼႆႉ ပဵၼ်မႃးလူထုဝထၢၼ်ႇ၊ ဢၼ်မႃးထွမ်ႇၼႆႉ မႃးထွမ်ႇတြႃးၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ။ ဢၼ်လႆႈမႃးလူ မႃးလူမႃးတူၺ်း ပိူၼ်ႈႁဵတ်းႁိုဝ် ပိူၼ်ႈပွင်ၸိူင်ႉႁိုဝ် ပိူၼ်ႈဝႃႈဢီႈသင် မႃးထွမ်ႇတူၺ်း။ ဢၼ်ဝႃႈမႃးလူၼႆႉၸႃႉ ပေႃးၶႂ်ႈႁူႉသၽႃႇၸွင်ႇတြႃး မၢၼ်ႇမၢၼ်ႇ ဢေႇၵႃႇၼႄပၢၼ်ႇ မၼ်းပဵၼ်ၵေႃႉဢၼ်ၼမ်မီးၶႅပ်းတိၼ်လႄႈ မႃးႁႃပႂ်ႉလၵ်ႉၶွင်ပိူၼ်ႈၼႃႇ ယႃႇပေႁႂ်ႈမၼ်းမီးသၵ်းၽဝ်ႇ။ ၶႅပ်းတိၼ်မၼ်းၵဝ်ႇမႃးၵူႈ ၶႅပ်းတိၼ်မႂ်ႇပိူၼ်ႈ ၸိူဝ်းၼၼ်ႉၵေႃႈ ယႃႇပေမီးသၵ်း ၵႂၢမ်းတၵ်းၶုၼ်ထမ်းၼၢင်းသိၼ် ၽႂ်ၵေႃႈ ထတ်းထိၼ်ပွၵ်ႈၵွင်ႈ ဢၵျွင်းတြႃး ၼႄပၢၼ်ယိင်းတႆး ၽႅဝ်မႃးၵႅၼ်ႇလႅင်းၸႂ်လႄႈ ၶဝ်ႈမႃးတေႇသၼႃႇ တွင်းတြႃးဝႆႉၵူႈၶေႃႈ ၼုမ်ႇၸွႆႈတၢင်းထဝ်ႈ ၸဝ်ႈလေႃးလႄႈတၢင်းၶႃႈ တေႃႇထမ်ႇမတေႇသၼႃႇ ၼႂ်းၵႂၢမ်းၼႆႉ မၼ်းႁွၼ်ႇႁိုဝ်ယေႃႈ ၶဝ်ၵေႃႈပဵၼ်ၵေႃႉယိင်း လုၵ်ႈၸိုဝ်ႈလုၵ်ႈၸၢႆးၵေႃႉၼႆႉဢေႃႈ။ ၸွင်ႇဝႃႈ ယိၼ်းဢဝ်သေၵမ်းလႄႈ ၸေႃးလမ်ၵၢင်ၸႂ် ပေႃးသႂ်သၢင်ႇဝၢင်း တၢင်းၼႃႈတၢင်းၶူၼ် တၢင်းၼႃႈတၢင်းၶူၼ် ၽႂ်ၶမ်ႈၼႆႉ ၽႂ်ၵေႃႈမႃးထူပ်းသေ ပွႆးၸုၼ်ႇတြႃး ႁူဝ်ၸႂ်ၸေႃးထႃႉ ပေႃးႁိုဝ်ပိူင်သႂ် ၵူႈမၼ်းၽႂ်ၵဵပ်းမႃးထွမ်ႇ ပႂ်ႉၵႂၢမ်းၵွၼ်ႇ ထမ်ႇမတေႇသၼႃႇ တူမ်းဢဝ်ယွၼ်ႇဝႃႈ ယိင်းၸၢႆးႁၢတ်ႇႁၢႆ လဵၵ်းၼမ်ၼမ်ၵမ်ၵိုၼ်းၵွင် ႁွတ်ႈမႃးထွင်ႇ ပႂ်ႉထွမ်ႇထမ်ႇမတေႇသၼႃႇ တီႈမိူဝ်ႈၵွၼ်ႇယဝ်ႉ။ ၵွႆးဢၵႃႇၵမ်ႇမၼႆႉ ႁႂ်ႈပေႃးလီထွမ်ႇလီမၢတ်ႈ ဢၽႅတ်ႈဢၵျွင်း ဢယႃႇသမ်ႇၽႃႇလွင်ႈဢၸဝ်ႈ ႁဝ်းတေမီးၼႄၵႂႃႇၸွပ်ႇ ဢေႇၵၼ်ႇတမွင်ဢၵျေႃႇ မၼ်းၵေႃႈမိူဝ်းပျေႃႇမိူဝ်းမူၼ်ႈ ပဵၼ်ႁိူၼ်းဢိင်မႃး ၶႃႈလမ်တမ်း တေထၢၼ်ႇၼေႇထႃႇၼ သေၵႃႈၽႃႇပရၼ်ႇၼႃႇသီႇ ထၢၼ်ႇၼေႇမဵဝ်းဢႃႇယၢတ်ႈ ၼင်ႇဝႃႈ တီႈမိူဝ်ႈၵွၼ်ႇၵွၼ်ႇ တေႃႇမေႃယွၼ်ႇ မႃးလႆႈမူတ်းၽႅဝ် တီႈႁိူၼ်းယေး မေးၼွႆႉပၢႆလိုၼ်း တိုၼ်းမႃးယၢၼ်လွႆး သွႆးတိုတ်ႉဢိင်ပွင် ၵွႆးၵႃႈ ၶုၼ်ဢလွင်းၸဝ်ႈ တေမီးဝႆႉသွင်ပႃး မၢင်ပွၵ်ႈၼႆႉၵေႃႈ ၵိၼ်ၸွႃး မၢင်ပွၵ်ႈၵေႃႈ တုၵ်ႉၶၼႂ်ၶႃႈမၼ်းၵႂႃႇ။ ၸွင်ႇဝႃႈ ၵမ်းၼႆႉၼႆႉ ၸွမ်းၵျွင်းယႃႇ ထမ်ႇမၵရုၼ်ႇတေႃႇ ဢေႇၵၼ်ႇတမွင်ၵျေႃႇၼၼ်ႉ မၼ်းၵေႃႈ ယူႇသေႁိူၼ်းၼႃႈဢိင်မႃးၶႃႈလမ် လၢႆဢသၢမ်ႁိုင်ၵႂႃႇ တႃႇထႅင်ႈ 3 လိူၼ်လူးၵွၼ်ႇ မဝ်ယွၼ်ႇမဝ်ၶျႃႉ ႁေဝႃႈ ၶႂ်ႈၵႂႃႇၵႃႉထႅင်ႈ ၵိုတ်းၸၼ် ၵိုတ်းၸၼ်ဢႃႇ သေၼိုင်ႈႁႅင်ႈပႃၼဝ်ႈ ၶဝ်ႈသၢၼ်ၼမ်ၼႃႇ ဢၼ်ဢဝ်ၵႂႃႇဢွၼ်တၢင်းၼၼ်ႉ ပဵၼ်ဢတၢင်းၵေႃႉၼိုင်ႈ ၼႃႈငၢႆးယႃႇႁႃႈပၢၵ်ႇ ဝူဝ်းတၢင်ႇလွၼ်ႉလွၼ်ႉ ၵမ်းၼႆႉသမ်ႉတေၶိုၼ်းသွၼ်ႉပဵၼ်တၢင်ႇ ယုၵ်ႉၵႃႈယၢင်ႇဢဝ်ၵႂႃႇ သိင်ႇထဝ်ႈဢႃႇ မႃးလွၼ်ႉလွၼ်ႉ ႁႃႈပၢၵ်ႇ တေၼႃႇဝႃႈလိူၼ်လွၼ်ႉ တၢင်းႁိူၼ်းတၢင်းယေး သမ်ႉဝႆႉမေးဢွၼ်ႇလႄႈလုၵ်ႈဢွၼ်ႇ ၵွႆးဢဝ်ပေႃးၼႃႇ ဢေႇၵၼ်ႇတမွင်ၵျေႃႇ သမ်ႉတေၵႂႃႇၵႃႉတၢင်ႇယၢၼ်သိုပ်ႇပိူၼ်ႈ ၸိုင်ပိူၼ်ႈမိူင်းပိူၼ်ႈမၢၼ်ႈမၢၼ်ႈ ဢေႇဝၵၼ်ႇ တေႁွတ်ႈမိူင်းၵႆ ၵွႆးၵႃႈ ပေႃးဝႃႈႁဵတ်းၼၼ်သေယဝ်ႉလႄႈ ၵမ်းၼႆႉ ဢၼ်ပဵၼ်ဢေႇၵၼ်ႇတမွင်ၵျေႃႇၼၼ်ႉ ၸင်ႇလၢတ်ႈပၼ် တင်းလုၵ်ႈတင်းမေးလႄႈ ၵႂၢမ်းၸေႈၼႄပၼ် ၵွႆးၵႃႈ ၼၢင်းဢိူၺ်း လုၵ်ႈဢိူၺ်း ၸၢႆးဢိူၺ်း မိူဝ်ႈလဵဝ်ၼႆႉ ပီႈၵေႃႈ တေၵႂႃႇၵႃႉမိူင်းၵႆၽႆးလပ်း ၸပ်းဢဝ်တၢင်းသိင်ႇထွင်း 500 တဵမ်တဵမ် ဢဝ်ပၢႆၶဵမ်ဢဝ်လွႆး မိူဝ်းၵႃႉမိူင်းၵႆမိူင်းဝူၺ်း သူၵေႃႈ ဢွၼ်ၵၼ်တူၺ်းၵၼ် ၼႂ်းယေးၵေႃႈ ၶိင်ႇယၢမ်းၼႆလႄႈ ပီႈတေၵႂႃႇၵႃႉတၢင်ႇယၢၼ် ပီႈတေဢွၵ်ႇသေဝၢၼ်ႈႁဝ်းသၢင်ႈ ပီႈတေၼင်ႇၵႃႈလူဝ်ႇတွင်းဢၢင်ႈ တေၵႂႃႇၵႃႉမိူင်းပိူၼ်ႈ ဢိတ်းၼိုင်ႈလူး။ ၸွင်ႇပေႃးႁဵတ်းၼၼ်သေယဝ်ႉ ၶိင်းမၼ်း ဢေႇၵၼ်ႇတမွင်ၵျေႃႇၵေႃႈ ၸင်ႇလႆႈႁႅၼ်းဢဝ်ၶူဝ်းလီၼမ်ၼႃႇ တီႈမၼ်းၵႃႈသႃႇၽေးလွၼ်ႉ မဵဝ်းဢၼ်ၵႃႉတွၼ်ႈၶၢႆလီ တီႈမၼ်း ဢဝီႇဢႁူဝ်လၢႆမဵဝ်း တီႈမၼ်းပၼ်ဢဝ်ၶဝ်ႈဢႃႇသၢၼ် ၶူဝ်းငိုၼ်းၶူဝ်းၶမ်းၼမ်လိူဝ် တီႈမၼ်းယေးၵိူဝ်ယေးပႃ ဢဝ်ႁႃသိင်ႇထွၼ် ပေႃးပီႈၸုင် ယၢၼ်သေဢိူၼ်းၽုင်ဝၢၼ်ႈ ၸႂ်ပိၼ်ႇတၢမ် ယၢၼ်သေမွင်ၶမ်းၵွတ်ႇမိူဝ်ႈၵႆ ၶႃႈၶၢဝ်းၼႆႉ မႄႈသင်ႇလုၵ်ႈဢွၼ်ႇ ဢိၵ်ႇတင်းမေးဢွၼ်ႇ ၵေႃႈမဝ်ႇယွၼ်ႇ မႄႈပၢၼ်ဢၢႆႈၵျေႃႇလွင်ႈတၢင်း ၸိဝ်ႈမႃးၼၼ်ႉမႃးၼႆႉ ႁိုဝ်ႁူႉသၵ်းပၢၼ် လၢတ်ႈၵႂၢမ်းၶၢၼ်မၼ်း လၢတ်ႈၵွၼ်ႇ တီႈမိူဝ်ႈလၢတ်ႈတေႃႇလွၼ်ႉဝႃႈ ဝႃႈၵႃႈၸၢႆးဢိူၺ်း ၸၢႆးပေႃႈ ဢၶိင်ႇမႃးၵေႃႈ ၵဝ်ပေႃႈဢမ်ႇႁူႉ ၼၢင်းဢိူၺ်း ၼၢင်း ဢၶိင်ႇမႃးၵေႃႈ ၵဝ်ပေႃႈဢမ်ႇပႆႇႁူႉ သူဢိူၺ်း သူဢၶိင်ႇမႃး ပီႈပႆႇၸႅင်ႈ ၵွႆးၵႃႈ သူဢွၼ်ၵၼ် ယူႇႁိူၼ်းႁဝ်း ၵိၼ်ႁိူၼ်းႁဝ်း လူဝ်ႇၵွၼ်ႇဝူဝ်း လူဝ်ႇၵွၼ်ႇ မႃႉႁဝ်း 500 ၼႆႉ တေဢဝ်ၵႂႃႇၵႃႉတၢင်ႇယၢၼ်ပိူၼ်ႈ သဵင်ႈတီႈၼႃႇဝႃႈ လိူဝ်လွၼ်ႉသေလႄႈ ပႆၽႃႈယၢၼ်ဝၢၼ်ႈယၢၼ်မိူင်း ယၢၼ်မဵဝ်းတိူင်းၵျေး ႁဝ်းၵေႃႈ ၸႂ်ၶႂ်ႈမီးၵႃႉမိူင်းပိူၼ်ႈၵႆဝွႆး ၵမ်ႈပူၼ်ႉၵႂႃႇၽၢၵ်ႇဝူဝ်းပိူၼ်ႈမၢၼ်ႇမၢၼ်ႇ ၵမ်းၼႆႉ လီလႆႈမိူဝ်းတူၺ်း မၼ်းၵေႃႈ လၢတ်ႈလႃႈသေၼႆသေၵျႃႉ ႁဵတ်းၼၼ်သေယဝ်ႉ ၸင်ႇလႆႈယၢၼ်သေ ထႃႇၼေႇပီႇတေႃႇ တီႈဢၼ်ႁိူၼ်းဢီႇမႃႇၶႃႇလၢမ်ႇသေယဝ်ႉ ဢဝ်တင်းတပႄး 50 ၵူၼ်းယိပ်းဝႃႈမႃး သိင်ႇထဝႃႇ ဢွၵ်ႇဢႃႇၵႃႇၶဵဝ် လတ်းၼႃႈ လတ်းၵႂႃႇ လတ်းၵႂႃႇႁႃသူ မိူဝ်ႈပိူၼ်ႈၵႃႇလိင်ႇၵႃႇလိတ်ႈ မိူဝ်ႈပိူၼ်ႈသဵတ်ႈတႃႇၵျၢင်ႇ မိူဝ်ႈပိူၼ်ႈၼႃႈပႅတ်ႉၵျၢင်ႇလႅၼ်ၵျၢင်ႇ တႄႉၼႃႇဝႃႈ မဝ်ႇယွၼ်ႇ မၼ်းၵႂႃႇႁွတ်ႈမိူင်းပိူၼ်ႈ လႄႈလွၼ်ႉ မိူဝ်းၵႃႉမိူဝ်းၶၢႆ မၢႆဝႆႉပဵၼ်လွင်ႈသိုဝ်ႈၸႂ် ၼႂ်းၶမ်ႈၶိုၼ်းပီ ၵွႆးၵႃႈ မိူင်းၼၼ်ႉ ပိူၼ်ႈမေႃလုဢုပ်ႇမေႃလၢတ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ လွင်ႈပႅၵ်ႉသၢၼ်ႇ ပိူၼ်ႈမေႃပွတ်ႇမေႃသီ ၵွႆးၵႃႈ ၶိင်းသထေး ဢေႇၵၼ်ႇတမွင်ႇၵျေႃႇ ၵမ်ႈပူၼ်ႉၼႆႉၵေႃႈ ၵမ်ႈၵၢင်ႈၵူတ်ႉမႄး ပိူၼ်ႈမႂ်ႁူဝ်မၼ်း ဝူဝ်းဝႃႈဢမ်ႇလႆႈမႃး ဢၼ်လႆႈမႃးၵေႃႈ မီးဝူဝ်းလၢႆးၶႃၶႄႇဢွၼ်ႇတူဝ်ၼိုင်ႈ သဵင်ႁိင်ႇမၼ်း ပေႃးမေႃးမႃးလူင်းမႃး တွင်းတွင်းၵွတ်ႇ တွင်းတွင်းၵွတ်ႇ ၵမ်းၼႆႉၵေႃႈ သမ်ႉၵႂႃႇၵႃႉမႃႉႁၢင်ပွတ်းထႅင်ႈ မႃႉႁူတင်ႈ မၼ်းသမ်ႉၵႂႃႇႁဵတ်းၼၼ်ၼင်ႇၵဝ်ႇ ၵႂႃႇၵူတ်ႉမႄးပိူၼ်ႈ ပိူၼ်ႈၵေႃႈမႂ်ပၼ်ႁူဝ်ၶိင်းမၼ်း ၼႂ်ပီၶိုၼ်းဝၼ်း ဢမ်ႇၵႃးၼႆလႄႈ သုမ်းတႄႉသုမ်းဝႃႈ သုမ်းတၢင်ႇပႃႇၼဝ်ႈ သုမ်းပႅတ်ႈၶွင်သႃႇ ၶွင်သထေးထဝ်ႈ သမ်ႉပွမ်ႉၵိုတ်းသင်လႆႈ ၵွပ်ႈပိူဝ်ႈတၼ်ႇႁႃႇၵႃႇပႄႉ တၼ်ႇႁႃႇၵႃႇ လိူတ်ႇၼႃႇပေႃးတၼ်း မိူၼ်ယိူင်းၾႆးမႆႈ ၵူတ်ႉမႄးပိူၼ်ႈယဝ်ႉ ပိူၼ်ႈမႃးႁူမ်ႈပၼ်မႃးလႆႈၵူၺ်းဢေႃႈ။ ၵွႆးၵႃႈ ၵမ်းၼႆႉ သၢႆၵႂၢမ်းလႃႈ မႃးၸပ်းပီႈၼွင်ႉတင်းသွင်ယဝ်ႉ ပဵၼ်ဢၼ်ၶီမွင်ဝၼ်းယၢမ်းယဝ်ႉ ၽၢမ်းၽၢမ်းသွင်တႃယဝ်ႉ။ ၵွပ်ႈဝႃႈ ပိူဝ်ႈဢၼ်လႂ်သေၵေႃႈ တူၵ်းႁႃလႃႇၽေးၵွၼ်ႇ တၢႆသေဢွၼ်တၢင်း ၶီၶၢင်းမေႃဢွၼ်ႇ သွင်ၶုၼ်မင်းသႃႇ ပဵၼ်ဢၼ်ၸေႃႉ ပဵၼ်ဢၼ်ၸဵၼ်းၼႃႇၸႃႉ ငဝ်ႈသေဝၼ်းၵႃႈၵေႃႈ ၶျၢင်ႇၶႃႈ မၢင်ပွင်ပၼ်ၶႆႈတၵ်ႉတၢႆၶမ်ႈဝၼ်း မၢင်ပၢၼ်မၢင်ၶႃႈ ပဵၼ်ဢၼ်ၸဵၼ်းၸႃႉ မၢင်သႃႇ ပဵင်းယိၼ်းၶီ မဝ်းယၢဝ်းမဝ်းသိူဝ်းလီ ၵွပ်ႈမိူဝ်ႈမႃး ၵွပ်ႈပိူဝ်ႈမႃးတႃႇမိူၵ်ႈၼႃႇဝႃႈ ဝၼ်းလႅင်း မႄႈလိုၼ်းပေႃႉမႃး ထုၵ်ႇၵဵၵ်ႈႁႅမ် ၶွၼ်ႈႁဵဝ်ႇၵႅမ်ယၢမ်းၶမ်ႈၶိင်ႇၶႃႈယဝ်ႉ။ ၵွႆးၵႃႈ ပီႈၼွင်ႉသွင်ၵေႃႉ မႄႈၶဝ်ၶႂ်ႈပေႃႉၵေႃႈပေႃႉ ၶႂ်ႈလႃႇၵေႃႈလႃႇ ၶႂ်ႈပွင်ၵေႃႈပွင် ဢမ်ႇတွၼ်ႉႁွင်ႉႁႃ တႃႁိၵ်ႈသီႇပွၵ်ႈသီႇၽဝ်ႇ ၶူဝ်းၵဝ်ႇလႆႈၼိုင်ႈ ၶူဝ်းမႂ်ႇဢမ်ႇတွၼ်ႉႁၼ်သီမိူဝ်ႈ ပိူဝ်ႈၵႃႈတုၵ်ႉၶ ၸႃႇရိယႃႇ ပူၼ်ႉသဵင်ႈ တီႈၼင်ႇဝႃႈလႆႈထႃႈ မၼ်းသုၵ်ႉလိူဝ်တွၼ်း မၼ်းၸဝ်ႈၸွမ်းၸႂ် ဝၢႆးပေႃႈယၢၼ်ႁိူၼ်း တိုၼ်းမႃးႁိုဝ်ၸၢင်ႈၵိၼ်သဝ်း ၶုၼ်ဢလွင်းႁဝ်း မဝ်းၵူႈၼႂ်ၶမ်ႈဝၼ်းလႅင်း ၶွင်ပိူဝ်ႈမႄႈသိပ်းမႄႈလိူၼ် လႆႈႁိုဝ်ႁၵ်ႉႁွမ်ပႅင်း။ ၵွႆးၵႃႈ ပေႃးတေႁေႃးလႅင်းၵႃႈ ၽႃႇသႃႇၵႂၢမ်းၸပ်း ဢၼ်ဢႃႇပႄႇဢႃႇပၼ်ႇၸႃႇရိၸႃႇ ၵွႆးၼင်ႇ တၵႃႇၼုမ်ႇ တၵႃႇထဝ်ႈ တၵႃႇမႃႇတင်းသဵင်ႈ ပႃးလႆႈၸိုင် မဝ်ၸၢၼ်ႇ ၵွႆးၵႃႈ ၽႂ်ၵေႃႈ ယွၼ်းၺၢၼ်ႇယင်းတိုၼ်ႈ ပေႃးတေႁေႃးၼမ်ႉၵၢင်ၶိုၼ်ႈ ၵႃႈမႃးလွင်ႈ ၵႃႈမႃးၽွင်ႈ ယူႇပႆႇႁူႉ ဝႃႈပေႃးဝႃႈ ဢပုမ်ႇမႃးထူတ်ႉသၵ်းသီႇ မႃးဢၼ်ထဝ်ႈဢၼ်ၵေႇ တေႁူႉပွင်ႇ ၸၼ်ႉဝႃႈ ၸီႇၶျႃႇ ၵူႈလၢႆးထႃႈ ၶိုၼ်းၶမ်ႈဝၼ်းသၢႆ ၼၢႆဝႆႉၼႂ်းၸႂ် ပေႃးသၼ်ႇသႅင်သႂ်ယဝ်ႉ။ ၵွႆးၵႃႈ ပေႃးတေႁေႃးလႅင်းၵႃႈ ထမ်ႇမတေႇသၼႃႇ ထမ်ႇမၵရုၼ်ႇတေႃႇၸဝ်ႈၽေႃႇ ဢလွင်းတေႃႇ ယူႇသမ်ႉမီးလႂ်မီးလႂ် ယူႇသမ်ႉၼၼ်ႉ လႅင်းၸႅင်ႈၼႂ်းၸႂ် ၵွႆးၵႃႈ ပဵၼ်တွႆႇတၢၼ်း ၶၢၼ်းမၼ်းၸပ်းၵၼ် ဢဝ်လၼ်ႇပဵၼ်တွႆႇ ပဵၼ်တွႆႇ ဢဝ်မိူၼ်ၽၵ်းငၢၼ်းၼွႆႉ ယုမ်ႇၶိူဝ်း ပိူဝ်ႈပႃးၸပ်းၵၼ် ဢဝ်လၼ်ႇပဵၼ်ယုမ်ႇ ၵႂၢမ်းလုမ်းၼမ်ၼႃႇ လႅင်းၵႃႈၵႂၢမ်းၶဝ်သလီ ယေးမႃးပဵၼ်ၽိုၼ်ၵေႃႈလီ ယဵၼ်ယႂ်ႇႁိုၼ်ပၵ်းသႃႇၼႃႇ ၸဵင်လွမ် လီၸွမ်းသူးတွၼ်း ၵႂၢမ်းဝၼ်းၼႂ်းႁူၵေႃႈ မိူၼ်ပိူၼ်ႈလူႇတၢင်းၶိုၼ်း ဢိုၼ်ႇဢိုၼ်ႇယင်းဝၢၼ် ယွၼ်ႇတႃႇၼွၼ်းမီးမႃး ၶူႈလၢႆၼၢင်းမျႃး ယုမ်ႇပွင်ႇၼႂ်းၸႂ်သဵင်ႈသဵင်ႈလႄႈ ၸွင်ႇဝႃႈ ၽႃႇသႃႇလႅင်ၵႂႃႇ တႅဝ်းဝႆႉၵႃႈၼႆႉ ၶႃႈၼႃႈ ၸင်ႇၵွႆႈၶိုၼ်းၶႆႈပဵၼ်ၶေႃႈ ပဵၼ်ၶေႃႈ ၶိုဝ်းပွႆႇၵၼ်တႃႇမွင်ၵျေႃႇ ၶုၼ်ဢလွင်းၸဝ်ႈ မိူဝ်းၵႃႇၵႃႉပႃႇၼဝ်ႈ မိူဝ်းပိူၼ်ႈတၢင်ႇယၢၼ် ဝႃႈတီႈၼုမ်ႇၵူၼ်းဝၢၼ်ႈ တေႃႇၸဝ်ႈလႄႈ လွတ်ႈတၢင်းၶႃႈ ပႃႇလေႃးလႄႈ တၢင်းပီႈ ၽႂ်ၵေႃႈ ပႂ်ႉထွမ်ႇ ပႂ်ႉမၢတ်ႈ ပႂ်ႉတွင်း ဢလွင်းၸဝ်ႈ ပေႃးႁူႉႁၼ်တီႈမၼ်းတႃႇ ၵွႆးၵႃႈ ၽႃႇသႃႇလႅင်ၵႂႃႇ လွင်ႈၵႂၢမ်းယၢမ်ႈၽွမ်ႉ ၸွင်ႇတေမီးၼင်ႇၼႆၵႆႈ ပဵၼ်ၽွမ်ႉ မီးၼင်ႇၼႆၵႆႈ တီႈဝႆႉၵႃႈၼႆႉ ၽွမ်ႉသႃႇထူၺ်ႈလႅင်ၵႂႃႇ တွႆႇၼိုင်ႈၶႃႈ ၼိုင်ႈလူၺ်ႈတႃႇ မုၼ်ႁွႆႈ မုၼ်ႁွႆႈ။